ၵဝ်ၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်တဝ်ႈတႅၵ်ႇယၢႆႈလူးလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူႉၸုမ်းႁဝ်း ၸင်ႇမၼ်ႈၶိုၼ်ႈ ႁႄႉတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်းပုၼ်ႈၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွမ် ပဵၼ်ၶွၵ်ႇပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ်ၸိူဝ်းတုၵ်ႉယၢပ်ႇတူၵ်းၽၢၼ်လႄႈလူႉတၢႆ။ ၵူၼ်းၵဝ်ၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်တဝ်ႈတႅၵ်ႇယၢႆႈလူးလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူႉၸုမ်းႁဝ်း ၸင်ႇမၼ်ႈၶိုၼ်ႈ ႁႄႉတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်းပုၼ်ႈၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွမ် ပဵၼ်ၶွၵ်ႇပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ်ၸိူဝ်းတုၵ်ႉယၢပ်ႇတူၵ်းၽၢၼ်လႄႈလူႉတၢႆ။ ၵူၼ်းၵဝ်ၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်တဝ်ႈတႅၵ်ႇယၢႆႈလူးလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ်။ မိူင်းပၢင် ၼႃးသေႃးၵၼ်ၼႃႇ။ ၶႃႈႁဝ်းၵေႃႈ ၵႆႉၵႂႃႇဢုပ်ႇၼႄပီႈၼွင်ႉဝႃႈ တီႈလဵဝ်ယူႇလႂ်ၼႆႉ ၶႃႈႁဝ်းတႄႉ ၸႃႇတိ သႅၼ်ဝီၼႃးသေႃး တီႈယူႇသမ်ႉၼမ်ႉပႅၼ်ႈသီႇပေႃႉၼႃႇ။ တီႈၵိူတ်ႇတႄႉ သႅၼ်ဝီၼႃးသေႃး မိူင်းပၢင်ၼႃးသေႃး တီႈယူႇသမ်ႉသီႇပေႃႉၼမ်ႉပႅၼ်ႈ တီႈလႅၼ်ႈသမ်ႉၸွမ်းၵၢၼ်ၸွမ်းၵျွင်းၵေႃႈ လႅၼ်ႈၵျွင်း လႅၼ်ႈၵျွင်းၼႃႇ။ မိူဝ်ႈၼႆႉၵေႃႈ ထိုင်မႃးၶိုၼ်းတီႈ ဢၼ်ပဵၼ်ဝဵင်းသႅၼ်ဝီႁဝ်းၶႃႈ ၵေႃႈပွၵ်ႈၵမ်းသွင်ၶႃႈ တီႈၼႆႈ ပွၵ်ႈပူၼ်ႉၼၼ်ႉ ၶႃႈၶဝ်လႆႈမႃးသၵ်းလႅင်းတီႈၼႆႈၼင်ႇၵဝ်ႇ မႃးယွၼ်းတူင်ႉတၵ်ႉၼႃႇ မိူဝ်ႈသြႃႇၸဝ်ႈပႆႇလွၼ်ႇၼၼ်ႉ မၼ်းၸဝ်ႈႁၼ်ထိုင်ဝႃႈ ဝူင်းမႅတ်ႉတႃႇၼႆႉ မၼ်းထုၵ်ႇၼိူဝ်ႉထုၵ်ႇလိူတ်ႈ ပုတ်ႉထၽႃႇသႃႇႁဝ်းတႄႉတႄႉ ယဝ်ႉၵူၼ်းမိူင်းသၼ်လွႆႁဝ်းတႄႉတႄႉၼႆႉ မၼ်းၸဝ်ႈမီးၸႂ်သေႇၼႃႇ ႁႂ်ႈမႃးဢဝ်ပုၼ်ႈၽွၼ်းၼႆႉသပ်းလႅင်း ၵူၺ်းၵႃႈ မိူဝ်ႈၼၼ်ႉတႄႉ ႁႅင်းၵူၼ်းၵွၼ်ႇၵေႃႈ ဢမ်ႇမီးမွၵ်ႈၼႆႉ ၵေႃႈသမ်ႉပဵၼ်ပွႆးသၢင်ႇလွင်း ၵေႃႈၵၢၼ်ၵေႃႈသုၵ်ႉသၵ်ႉၼႃႇ ထႅဝ်လႄႈၵေႃႈ ပိူင်ၼိုင်ႈႁေ ယဝ်ႉၵေႃႈ ဝူင်းမႅတ်ႉတႃႇၼႆႉ မၼ်းပဵၼ်တူဝ်ဢီႈသင်လီလီၼႆႉၵေႃႈ ၵူၼ်းပႆႇႁူႉၸၵ်း လီလီၵေႃႈ ပိူင်ၼိုင်ႈႁေ တႄႇဢဝ်မိူဝ်ႈၼၼ်ႉ ၶႃႈႁဝ်းၵေႃႈ ယဵၼ်းပဵၼ်ၸရေးဢွၼ်ႇ ၸရေးဢႅၼ်ႇ ဢႅၼ်ႇၶိုၼ်ႈဢႅၼ်ႇလူင်း ပွၵ်ႈၼႆႉၼႃႇ လုၵ်ႉထုင်ႉပူင်းၼႆႉ ႁွတ်ႈထိုင်မႃးၼႆႉၵေႃႈၶႃႈၼႃႇ ထုင်ႉပူင်း သီႇသႅင်ႇ တွင်ႇၵျီး ႁေ မႃးဝႄႉတီႈမႄႈမဵဝ်းႁေ မႃးလိုဝ်ႈမွၵ်ႈပၢင်ၵေႃႈပႆႇမီး ၵေႃႈၶိုၼ်းႁွတ်ႈထိုင်မႃးမိူဝ်ႈၼႆႉ ၵေႃႈဢၼ်တေမႃးယွၼ်းတေႃႇတႆႇၶႆႈၼႄ ဢၼ်ၼႆႉၵေႃႈ ဢိင်ၼိူဝ်သြႃႇၸဝ်ႈ လႄႈ တႆးၵေႃႉဢူၺ်းၵေႃႉ မိူၼ်ၸိူင်ႉ ၸၢႆးလိူၼ် ၸၢႆးဝၼ်းလႅင်း လႄႈ ပီႈၼွင်ႉႁဝ်းၶဝ် သီႇပေႃႉသီႇယွင်ႇ ထွမ်ႇတူၺ်းၶၢဝ်ႇငၢဝ်းဝႃႈ တေၶႂ်ႈႁဵတ်းႁူင်းမဵတ်ႉတႃႇၼႆလႄႈ ၸူး တႆးၵေႃႉ ၸူးသိုပ်ႇၵူင်းမိူဝ်းတီႈၶႃႈၶဝ် ၶႂ်ႈႁႂ်ႈ ၸၢႆးၵွပ်ႇမိူင်းႁဝ်း မႃးၸွႆႈပၼ် ၸွင်ႇတေတၼ်းႁႃႉၼႆ။ ၶႃႈဝႃႈ ပေႃးတေၸွႆႈတူဝ်ဝဵင်းသႅၼ်ဝီၼႆတႄႉ ၵၢင်ၶိုၼ်းၵေႃႈတၼ်း ၵၢင်ဝၼ်းၵေႃႈမႃး ဢဝ်ဝႃႈၼႆ။ ၵွပ်ႈယၢင်ႇၼႆ ၶႃႈပဵၼ်ၵူၼ်းမိူင်းသႅၼ်ဝီၶႃႈလူး။ ၵႂႃႇၸွႆႈမိူဝ်ႈလဵဝ် ပၢင်ပွင်းမၼ်းၼႆႉ ပေႃးၶႂ်ႈမီးတင်းမူတ်းၼႆႉ မီးၵႂႃႇ 220 ပၢင်ယဝ်ႉၶႃႈ။ ပေႃးဢဝ်ႁူဝ်ၵူၼ်းမႃးၵေႃႈ ၸမ်တေမီးသႅၼ်ယဝ်ႉၶႃႈ။ မီးၵႂႃႇ 7-8 မိုၼ်ႇ။ ၵေႃႈတၢင်းၼႆႉ ထိုင်ဢႃႇၵဵင်းတုင် ထိုင်ဢႃႇထုင်ႉပဵင်း ၵဵင်းတုင် မိူင်းၵုတ်ႈ မိူင်းမိတ်ႈ ႁွတ်ႈၵၼ်ၵူႈတီႈၵူႈတီႈ ၼႂ်းတူင်ႇဝဵင်း ၼႂ်းဝဵင်းလၢႆလၢႆ မိူၼ်ၸိူင်ႉၼင်ႇ တူင်ႇဝဵင်းလႃႈသဵဝ်ႈ တေမီးၵႂႃႇသွင်ပၢင်၊ တူင်ႇဝဵင်းၵျွၵ်ႉမႄး မီးသၢမ်ပၢင် ပဵၼ်ၼႂ်းဝဵင်းၵၼ် ပႃးဝၢၼ်ႈၼွၵ်ႈ မိူင်းယႆ တၢင်ႉယၢၼ်း ဢၼ်ပဵၼ်ၼႂ်းဝဵင်းၼႆႉၵေႃႈ ႁဵတ်းၵႂႃႇၵူႈတီႈၵူႈတီႈၼႆႉ ၶႃႈၶဝ်သမ်ႉပဵၼ်ၵူၼ်းမိူင်းသႅၼ်ဝီ ၼႂ်းဝဵင်းသမ်ႉပဵၼ်ၼႆႉ ပေႃးတၼ်းဢၢပ်ႈတေၶႃႈၶဝ်ၵေႃႈ တိုၵ်ႉဝူတ်ႈတြႃးပႆႇပဵၼ်ၽွၼ်းၵေႃႈဢၼ်ၼိုင်ႈ။ ၵွပ်ႈပိူဝ်ႈဝႃႈ တေပဵၼ်ၼႆတႄႉ ၶႃႈၵေႃႈၶတ်းၸႂ်သႂ်ႇႁႅင်း ၵေႃႈၶႂ်ႈႁႂ်ႈမႃးၶဝ် မိူဝ်ႈမီးသွင်တွၼ်ႈ တွၼ်ႈၼိုင်ႈၼႆႉ တွၼ်ႈဢၼ်ၵေႃႇသၢင်ႈႁဵတ်း ၵေႃႇသၢင်ႈမၼ်း တွၼ်ႈၵေႃႇသၢင်ႈမၼ်းၼႆႉ ယင်းပႆႇပိူင်ယႂ်ႇ။ တွၼ်ႈဢၼ်လဵပ်ႈႁဵၼ်းလွၵ်းလၢႆးၵေႃႇသၢင်ႈၼႆႉ ပဵၼ်ပိူင်ယႂ်ႇၼႃႇလႄႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် မိူဝ်ႈၽွင်းႁဝ်းၶႃႈဢူဝ်းၵၼ်ၼႆႉ ဝႆႉဝႃႈ ၶႃႈၶဝ်ပဵၼ်လုၵ်ႈပဵၼ်လၢၼ်သူၸဝ်ႈႁေ ပဵၼ်ဢူၺ်းၵေႃႉၸမ်ၸႂ်သူၸဝ်ႈႁေ ၵေႃႈယႃႇပေမီးၸႂ်ၵဵင်ႇၸႂ်ဝႃႈ ဢၼ်ၼႃႇဝႃႈ ဢမ်ႇႁတ်းတွင်းဝႃႈ ဢမ်ႇႁတ်းထၢမ်ဝႃႈ ၸိူဝ်းၼႆႉ ယူႇၶႂ်ႈႁႂ်ႈမီးသေဢိတ်းၶႃႈၼႃႇ။ ဝၢႆးႁဝ်းၶႃႈ ဢုပ်ႇဢူဝ်းၵၼ်ၵႂႃႇမိူဝ်ႈၼႆႉၼႆႉ သင်တႃႉၶဝ် သင်ၼၼ်ႉၶဝ်ၼႆႉ ၶႂ်ႈဝႆႉပၼ်ၼေႃႈ ၶႂ်ႈဝႆႉပၼ်ၵတ်ႉၵႃႈၼႆႉ လဵဝ်လဵဝ်ဝႆႉၵၼ်ၼႃႇ။ ဢၼ်ႁဝ်းဢမ်ႇပွင်ႇၼႆႉ ၵတ်ႉၵႃႈၶဝ်ထၢမ်မႃးၶေႃႈၼႆႉ ၵတ်ႉၵႃႈႁဝ်းၶႃႈ ၶိုၼ်းထၢမ်မႃးၶေႃႈၼႆႉ ၶႂ်ႈႁႂ်ႈၸႂ်ႉပၼ် ဢၼ်ပွင်ႇၼၼ်ႉ ၶႂ်ႈႁႂ်ႈမၼ်းပေႃးပွင်ႇၼၼ်ႉ ၸႂ်ႉပၼ်ၶေႃႈထၢမ် လႄႈလႄႈၼႆႉၵေႃႈ ယႃႇပေမီးၸႂ်ၵဵင်ႇၸႂ်ဢၼ်ၼႃႇ သေလွင်ႈသေသမ်ႇသေပိူင် ဝႆႉမိူၼ်ၸိူင်ႉဝႃႈ ပဵၼ်ပီႈၼွင်ႉပဵၼ်ၵၼ်ႁေ ယဝ်ႉပဵၼ်ဢူၺ်းၵေႃႉၸမ်ၸႂ်ၵေႃႈ ၼင်ႇႁိုဝ်ၶႃႈ ပေႃးလႆႈပွင်ႇလွၵ်းလၢႆးၼႆႉလီလီၼႆဝႆႉ။ ပေႃးၼႆ တႃႇတေသပ်းလႅင်းလွင်ႈဝူင်းမဵတ်ႉတႃႇၼႆႉတႄႉ ၵမ်ႈၼမ်ၼႆႉ လွင်ႈဝူင်းမဵတ်ႉတႃႇၼႆႉ ပဵၼ်တွၼ်ႈသွင်လႄႈ တွၼ်ႈၼိုင်ႈၼႆႉ တေၶႂ်ႈယွၼ်းသပ်းလႅင်းဝူင်းဢတ်ႉတမႃႇၼၼႆၶႃႈၼႃႇ။ ဝူင်းၶၼ်ႇထႃႇၼႆၵေႃႈဝႃႈလႆႈ။ ၼႂ်းဝူင်းၶၼ်ႇထႃႇႁဝ်းၶႃႈၼႆႉ ပေႃးမႃးတူၺ်းၼႆ ၼႆႉပဵၼ်တူဝ်ၵူၼ်းႁဝ်းၶႃႈၼႆၶႃႈၼေႃႈ။ မႃးတူၺ်းၵူၼ်းႁဝ်းၶႃႈၼႆႉ မၼ်းၵေႃႈ ဢၼ်လႆႈဝႃႈ ၶၼ်ႇထႃႇၼႆဝႃႈ ပႃႇလိဝႃႈတႄႉပဵၼ်ၶၼ်ႇထႃႇ ပႃႇလိဝႃႈၵေႃႈ ၶၼ်ႇထႃႇ ပေႃးပိၼ်ႇၵႂၢမ်းဢၼၵ်ႉ ၽၢႆႇတႆးဝႃႈ ၶႃႇထႃႇၼႆၵေႃႈ ၶၼ်ႇထႃႇ ၶႃႇထႃႇၼႆၶႃႈၼႃႇ။ ပေႃးပဵၼ်ၶႃႇၽၵ်း ပၵ်းတႄႉလႄႈ ၵိၼ်မၢၵ်ႇပၵ်း ႁႅမ်ၵႃးၵိၼ်သဵင်ႈ ပေႃးၶၢႆပၢႆလႆႈငိုၼ်းၶႃႈ။ ၵူၺ်းၵႃႈ ၼႆႉမၼ်းၸိုဝ်ႈၶႃႇပၵ်း ပဵၼ်ၶႃႇထၢၼ်ႇၶႃႈၼႃႇ။ ထၢၼ်ႇၶႃႈ ပဵၼ်ထၢၼ်ႇၾႆးၶႃႈ။ ၾႆးသင်လႃႇၼႆ ပေႃးလႆႈၶၼ်ႇထႃႇၵေႃႈ တၢင်ႇၵိၼ် ၼႆပဵၼ်ၾႆးလူင်မုၵ်ႉၶႃႈ။ တၢင်ႇၵိၼ် တႃႇၼုင်ႈ တႃႇယူႇ တႃႇယႃ ဢၼ်ၼႆႉ လိူၵ်ႈၽႃႇသႃႇၸၢဝ်းၶိူဝ်းႁင်ၼႆၶႃႈဝႃႈ။ ပေႃးဝႃႈပဵၼ်ၶၼ်ႇထႃႇၵူၼ်း ႁူဝ်မူၼ်းၸီႉၽႃႉ ပဵၼ်ဝႃႉပဵၼ်ၶႄႇ ပလွင်မူးသိူဝ်း ပဵၼ်ၵူၼ်းၶၼ်ႇထႃႇၸိူဝ်းလႂ်ၵေႃႈယဝ်ႉ တိုၼ်းလူဝ်ႇဢၼ်ၼႆႉၼႃႇဝႃႈ။ တေလႆႈဝႃႈ ပိုၼ်ႉၶၢမ်ႇလူင်ၵူၼ်းႁဝ်းၼႆၵေႃႈ ဝႃႈလႆႈၼႆၵေႃႈဝႃႈ။ ပေႃးလႆႈၼႆၵေႃႈ ဢၼ်ၼႆႉလႆႈႁၢပ်ႇလႆႈပၢဝ်းၼႆဝႃႈ။ ပေႃးၼႆ တေလႆႈဝႃႈ ၼႆႉပဵၼ်ပိုၼ်ႉၶၢမ်ႇၵူၼ်း ပိုၼ်ႉၶၢမ်ႇလူင်ၼႆၵေႃႈ လႆႈဝႃႈၶႃႈ။ ပိုၼ်ႉၶၢမ်ႇလူင်ၵူၼ်းႁဝ်းၶႃႈၼႃႇ။ ၼႆႉယင်းပဵၼ်ထၢတ်ႈဢွၼ်ႇ ဢဝ်ပဵၼ်ထၢတ်ႈၼိုင်ႈ ထၢတ်ႈၼိုင်ႈ မႃးထႅင်ႈထၢတ်ႈသွင်ၶႃႈ။ ထၢတ်ႈသွင်ၼႆႉ တႃႇထၢမ်းၼႆၶႃႈ။ တႃႇထၢမ်း တႃႇၽႃႇသႃႇၽိင်ႈထုင်း တႃႇၽႃႇသႃႇၽိင်ႈထုင်း တႃႇၶႅၵ်ႇလီပၢင်ၸႃႉ။ ယဝ်ႉၵေႃႈ ပေႃးမီးၶၼ်ႇထႃႇၵေႃႈ သမ်ႉတႃႇသွၼ်ႁဵၼ်းပိၺ်ႇၺႃႇ တၢင်းႁူႉတၢင်းမေႃ သွၼ်ပၢႆးႁူႉပၢႆးမေႃ။ သွၼ်ပိၺ်ႇၺႃႇ ယဝ်ႉၵေႃႈ ပေႃးပဵၼ်ၵူၼ်းၸၢႆးၼႆႉ ပုတ်ႉထၽႃႇသႃႇသမ်ႉ တေၶၢမ်ႇသၢင်ႇၶၢမ်ႇလွင်း ၶၢမ်ႇသၢင်ႇၶၢမ်ႇၸၢင်း ယဝ်ႉၵေႃႈ ၼႆႉသေဢမ်ႇၵႃးၼႆၵေႃႈ ပုထုၸိၼ်ႇလေႃးၵီႇႁဝ်း ၵမ်ႈၽွင်ႈၵေႃႈ တႃႇတေၵူပ်ႉၵူႈ ပဵၼ်ႁိူၼ်းပဵၼ်ယေး တေၼႃႈႁိူၼ်းတႃယေးၼႆႉၵေႃႈ ပဵၼ်ၽႆးမုၵ်ႉငဝ်ႈၼႃႇ။ မႃးတူၺ်းမိူဝ်ႈလဵဝ် ၶႅၼ်းလုၵ်ႈၵျၢမ်းမႃးၼႃႇ ၵူပ်ႉၵူႈၼႃႇ။ ၵွပ်ႈၼႆ မိူဝ်ႈဝၢႆးလႆႈၵေႃႈပဵၼ်ၽႆး မိူဝ်ႈပႆႇလႆႈၵေႃႈပဵၼ်ၽႆး ပေႃးယႂ်ႇမႃးယဝ်ႉသမ်ႉ လူဝ်ႇၶတ်းၸႂ်ႁႃ မိူဝ်ႈႁႃမၼ်းၵေႃႈပဵၼ်ၽႆး။ ပေႃးပဵၼ်ၵူၼ်းယိင်း ၵူၼ်းၸၢႆး ၵူၼ်းၸၢႆးယင်းၶႅၼ်းဢိတ်းၵႂႃႇ ယင်းၵႂႃႇလႄႈ ၵႂႃႇလႄႇသၢဝ်ၼႆႉ ပိူၼ်ႈပေႃးထၢင်ႇလဵၵ်ႉၵႃႈႁိုဝ် ၵႂႃႇလႄႇသၢဝ် ဢၼ်ၼႆႉ လႅပ်ႈၵျႃႉၵႃႈၼိုင်ႈ။ ၵူၼ်းၼၢင်းယိင်းၵႂႃႇလႄႇလႃႈ ၵေႃႈၵႂႃႇလႄႇမၢဝ်ႇၼႆလႄႈၼေႃႈ။ မၼ်းၵေႃႈ မၼ်းလႆႈလႅပ်ႈၵျႃႉ မၼ်းမႃးၵေႃႈလႆႈၼႃႇ။ မၼ်းလႆႈလိူင်ႈၵျႃႉ မၼ်းလႆႈလူင်းၼႃႇ။ ဝႃႈတီႈတႄႉတႄႉ လွင်ႈၽိင်ႈထုင်းဝႃႈ ၼၢင်းယိင်းလႄႈ ၵူၼ်းၸၢႆး သူလႄႈသူပဵၼ်ၼႆႉ ဢမ်ႇပေႃးပဵင်းၵၼ်လီၵႂႃႇၼႃႇ။ ပေႃးဝႃႈတီႈတႄႉ ပေႃးၼၢင်းယိင်း ပေႃးၵူၼ်းၸၢႆးၵႂႃႇႁႃလႄႇသၢဝ် ၵႂႃႇႁႃမေး သမ်ႉဝႃႈမၼ်းလၵ်းလႅမ်ၼႃႇ။ ပေႃးၵူၼ်းယိင်းၵႂႃႇႁႃမၢဝ်ႇ သမ်ႉဝႃႈမၼ်းလိူင်ႈမူတ်း။ ဝႃႈတီႈတႄႉ မီးသုၼ်ႇလိူၵ်ႈၼင်ႇၵၼ်ၵႂႃႇဝႃႈ ပေႃးဝႃႈသိုဝ်ႈသိုဝ်ႈၼႃႇ။ ပေႃးၼႆလႄႈ တေလႆႈဝႃႈ ပေႃးၽႆးမုၵ်ႉၼႆႉ ပေႃးၵူၼ်းၸၢႆးၼႆႉ တဵၵ်းမီးသုၼ်ႇလိူၵ်ႈလႄႈ ၵႂႃႇႁႃၵဵပ်းၽႂ်ၵႂႃႇလိူၵ်ႈတူၺ်း တူၺ်း တိုၵ်ႉပိူၼ်ႈပေႃးထၢင်ႇလဵၵ်ႉၵႃႈႁိုဝ်။ ၵူၼ်းယိင်းသမ်ႉ ၸၢင်ႈၵႂႃႇသုၼ်ႇလိူၵ်ႈ ၵႂႃႇၵဵပ်းပိူၼ်ႈၵေႃႈ ႁႂ်ႈပိူၼ်ႈမႃးတူၺ်းဝႆႉ လႆႈပႂ်ႉမွင်းၼႆႉ။ ၵူၼ်းလီသမ်ႉမႃး ၵူၼ်းမႃးသမ်ႉလီ တႄႉၵေႃႈ ႁႂ်ႈမုၵ်ႉၵဝ်ၼႆႉ လႄႈ ၵႄႈၼၼ်ႉ မုၵ်ႉၵဝ်မႃးၼႃႇ ဝႃႈတႄႉၼႃႇ။ ပေႃးၼႆဝႃႈ ၵူၼ်းလီမႃးၸူးႁဝ်း ပေႃးဢမ်ႇလၢတ်ႈတေႃႇပိူၼ်ႈ သမ်ႉလႆႈဝႃႈ ႁဝ်းသမ်ႉ ပေႃးလၢတ်ႈတေႃႇၼႆ ၶႅၼ်းတေၵႆႉၵျေႃႇ ၵႆႉၸႂ်မႃးၼႆၼႃႇ။ ဢဝ်ဝႆႉၵေႃႈ ၼၼ်ႉၼႆႉၵေႃႈ တုၵ်ႉၶ ႁႂ်ႈၽႂ်လႆႈၵေႃႈ မိူၼ်ၵၼ်ၼႃႇ။ ပေႃးၼႆ ႁဝ်းၶႂ်ႈဝႃႈ ပဵၼ်ၽႆးမႃးမူတ်းၼႆၵေႃႈ တႃႇၵိၼ် တႃႇၼုင်ႈ တႃႇယူႇ တႃႇယႃ တႃႇၶၢမ်ႇ တႃႇၽႃႇသႃႇၽိင်ႈထုင်း တႃႇၶႅၵ်ႇလီပၢင်ၸႃႉ တႃႇသွၼ်ပၢႆးႁူႉပိင်ႇၺႃႇ ၶိုၼ်ႈႁဵၼ်း တႃႇတေၶၢမ်ႇသၢင်ႇၶၢမ်ႇလွင်း တႃႇတေႁူမ်ႈပွင်ၵူပ်ႉၵူႈ ပဵၼ်ႁိူၼ်းပဵၼ်ယေး ယဝ်ႉၵေႃႈ တႃႇၵိူတ်ႇထဝ်ႈပဵၼ်တၢႆ တႃႇပေႃႈမႄႈလုၵ်ႈလၢင်း ၸႃႉၵႂႃႇၼၼ်ႉၼႃႇ တေလႆႈဝႃႈ ပေႃႈမႄႈလုၵ်ႈလၢင်း ၼႃႈႁိူၼ်းတႃယေးၼႆႉၵေႃႈ ၸိူဝ်းၼႆႉပဵၼ်ၽႆးမူတ်းမူတ်းၼႆၵႃႈ။ ယွၼ်ႉပိူဝ်ႈသင်ပဵၼ်ၶႃႇထၢၼ်ႇ ၼႆႉပဵၼ်ထၢၼ်ႇမူတ်းမူတ်းၼႆဝႃႈ။ မိူဝ်ႈၵွၼ်ႇၼႆႉၼႃႇ ပေႃးဢမ်ႇၽုၵ်ႇၵေႃႈဢမ်ႇၵိၼ် ပေႃးဢမ်ႇၵိၼ်ၵေႃႈဢမ်ႇၽုၵ်ႇၼႃႇ။ ပိူၼ်ႈမႃးယွၼ်းတွၼ်ႈၼႃႇ ၵူဝ်ၸပ်းယေႃးၵႃႇ ႁဝ်းဢမ်ႇၽုၵ်ႇၼႆ ႁဝ်းဢမ်ႇၶႂ်ႈၵိၼ်ၵွၼ်ႇၼႃႇ။ ၵူၼ်းမိူဝ်ႈၵွၼ်ႇၼႆႉ ဢမ်ႇလႃႈလီႁၵ်ႉ ဢဝ်ၵူၼ်းတၢင်းၼွၵ်ႈၵိၼ်။ မိူဝ်ႈလဵဝ်သမ်ႉ ဢၼ်ၵိၼ်သမ်ႉၽုၵ်ႇ ဢၼ်ၽုၵ်ႇသမ်ႉၵိၼ် ၵိၼ်ၽူၼ်ၼႃႇ မိူဝ်ႈၵွၼ်ႇၼႃႇ။ ၵွပ်ႈသင် ဢဝ်ငိုၼ်းၸႂ်ႉမူတ်းမူတ်းၼႃႇ တႃႇၵိၼ်ၵေႃႈငိုၼ်း တႃႇၼုင်ႈၼၼ်ႉၼႃႇ ႁဝ်းၵေႃႈဝႃႈတူၺ်းထႅင်ႈ ၵိူတ်ႇမႃးတေႃႇတၢႆ ဝၼ်းသၢႆ ဢၼ်လၢႆသိုဝ်ႉႁေႃႇၵႆႈ ၵွပ်ႈၵေႃႈဢဝ်ဝႃႈၼႃႇ မိူဝ်ႈလဵဝ်လႆႈဢဝ်ငိုၼ်းတေႃႇဝႆႉဢႃႈ။ ၵိူတ်ႇမႃးတေႃႇတၢႆ ဝၼ်းသၢႆ ဢၼ်လၢႆသိုဝ်ႉႁေႃႇၵႆႈ တႃႇၵိၼ်ၵေႃႈသိုဝ်ႉ တႃႇၼုင်ႈၵေႃႈသိုဝ်ႉ တႃႇၵိၼ်ၼႆႉ မႃးဝူၼ်ႉတူၺ်းၵွၼ်ႇၼႃႇ တႃႇၵိၼ်တႃႇၼုင်ႈၼႆႉ လွင်ႈၵိၼ်လွင်ႈၼုင်ႈၼႆႉ မိူဝ်ႈပူၼ်ႉမႃး မွၵ်ႈ 20 မွၵ်ႈ 30 ပီၼႆႉ လုၵ်ႉတီႈပျႃးၵႂႃႇပဵၼ်ၶၼ် လုၵ်ႉတီႈၶၼ်ၵႂႃႇပဵၼ်ႁဵင် ပဵၼ်ပၢၵ်ႇ ပၢၵ်ႇၵႂႃႇပဵၼ်ႁဵင် ၶၢမ်ႈပူၼ်ႉသွင်ၸၼ်ႉဢဝ်ၶႃႈ။ ၼိုင်ႈပျႃး ၼိုင်ႈၶၼ် ၼိုင်ႈပၢၵ်ႇ ၼိုင်ႈႁဵင် ၶဝ်ႈၼိုင်ႈပေႇဝႆႉ ၵျွၵ်ႉၶၢမ်ႈပူၼ်ႉၵႂႃႇသွင်ဢၼ်ၼေႃႈၶႃႈ။ ၶၼ်ၵေႃႈပူၼ်ႉဢႃႈ ပၢၵ်ႇၵေႃႈပူၼ်ႉၶႃႈ ထိုင်ၵႂႃႇ ၼိုင်ႈပျႃးၵႂႃႇထိုင်ၼိုင်ႈႁဵင်ၼႆလႄႈၶႃႈ။ ၸူဝ်ႈ 30 ပီ ပေႃးၼႆ ပေႃးထႅင်ႈ 30 ပီၼႆႉ လႆႈၶိုၼ်းၶၢမ်ႈၵႂႃႇထႅင်ႈသွင်ၸၼ်ႉ မိူဝ်ႈလဵဝ်ပဵၼ်ႁဵင် ယဝ်ႉၵေႃႈပဵၼ်မိုၼ်ႇ ပဵၼ်သႅၼ်ၵႂႃႇ။ ပေႃးထႅင်ႈမွၵ်ႈ 30 40 ပီၼႆႉ ၶႂ်ႈဝႃႈ ၼိုင်ႈပီသႅၼ်ၵႂႃႇ ယဝ်ႉၵေႃႈၶၢမ်ႈၵၼ်သွင်ၸၼ်ႉၼႃႇ။ ပူၼ်ႉမႃးၵေႃႈသိုဝ်ႉၵိၼ် မိူဝ်ႈလဵဝ်ၵေႃႈသိုဝ်ႉၵိၼ် မိူဝ်ႈၵူႈမိူဝ်ႈႁိုဝ်းၵေႃႈ လႆႈသိုပ်ႇသိုဝ်ႉၵိၼ်ၼႃႇ။ ယဝ်ႉတႃႇၼုင်ႈ မိူဝ်ႈၵူႈပွၵ်ႈၼႆႉ မႃးတူၺ်းၼႆ တႃႇၼုင်ႈၼႆႉ သိူဝ်ႈၶူဝ်းၼိုင်ႈၸုမ်ႇ ပေႃးထၢမ်ပေႃႈထဝ်ႈၶဝ် လႆႈႁူႉၶႃႈ။ ၶႃႈၼႃႇတႄႉ ပေႃးမီးငိုၼ်းမွၵ်ႈ 4-5,000 ၼႆႉ ပေႃးၼုင်ႈဝႆႉဢေႃႈ။ မိူဝ်ႈလဵဝ်သမ်ႉ ၼိုင်ႈၸေႃးၼႆႉ မွၵ်ႈ 70,000 ၼေႃႈ၊ 100,000 ၼေႃႈ။ ပေႃးသရုပ်ႈ ၽႃႈၶၢမ်ႈဢဝ်ၶၼၢတ်ႈၼႃႇ၊ ဢၼ်ၼုင်ႈၵေႃႈ ၶၢမ်ႈသွင်ၸၼ်ႉ၊ ဢၼ်ၵိၼ်ၵေႃႈ ၶၢမ်ႈဢဝ်သွင်ၸၼ်ႉၼေႃႈၶႃႈ။ ၼႆႉႁဝ်းၼပ်ႉဢၼ်ပူၼ်ႉမႃး 30 ပီလႄႈ ထႅင်ႈၸူဝ်ႈလုၵ်ႈပၢၼ်လၢၼ်ႁဝ်း တေပဵၼ်ႁိုဝ်ၼႆ သမ်ႉဢမ်ႇၶႂ်ႈႁတ်းၼပ်ႉဢဝ်။ ၶႂ်ႈဝႃႈ ၵၢပ်ႈပၢၼ်ငိုၼ်းၵၼ်ၼႃႇ၊ တႃႇၵိၼ်တႃႇၼုင်ႈ ဝႃႈၼႆၶႃႈ။ တႃႇယူႇၵေႃႉၼင်ႇၼၼ် ၵူႈပွၵ်ႈၼႆႉ ၸွႆႈၵၼ်လႆႈႁဵတ်းဢဝ် မဵတ်ႉတႃႇၸွႆႈၵၼ်လႆႈ မိူဝ်ႈလဵဝ်ၼႆႉ ပေႃးဢမ်ႇမီးငိုၼ်းၼႆႉ ဢမ်ႇၸၢင်ႈႁဵတ်းႁိူၼ်းယူႇလႆႈဢိတ်းယဝ်ႉၶႃႈ။ ယဝ်ႉတႃႇယႃၵေႃႈၼင်ႇၼၼ် ႁဝ်းၶႃႈဢွၼ်ဝႃႈတူၺ်းဢိတ်းၶႃႈၼေႃႈ။ ၵိူတ်ႇမႃးတင်ႈတႄႇတေႃႇတၢႆ ၵူႈဝၼ်းသၢႆ ၼမ်လၢႆသိုဝ်ႉယႃၶႆႈ ၵူႈပွၵ်ႈၼႆႉ တႃႇယႃၵေႃႈ ဢမ်ႇလႆႈသိုဝ်ႉၵႂႃႇ ပဵၼ်တွင်ႉၵႅၼ်ႇ တႃႇၶႅၼ်ႇ ၵူႈလွင်ႈမၼ်း မႆႈမႃးတေႃႇ ၵိၼ်ၵေႃႈ ၵူႈၵေႃႉ မိူဝ်ႈလဵဝ်ပဵၼ်တွင်ႉၵႅၼ်ႇ တႃႇမၼ်းၶႅၼ်ႇလူး လႅၼ်ႈတူႈႁူင်းယႃ ပေႃးမီးငိုၼ်းၸွင်ႇၸၢင်ႈလႅၼ်ႈလႆႈၼေႃႈဝႃႈ မေႃယႃၵေႃႈ ၸွင်ႇလႆႈသိုဝ်ႉဢဝ်လူး မႃးသမ်ႉပၼ်လၢႆ တေမီးမူတ်းယဝ်ႉၶႃႈ။ ၵိူတ်ႇတီႈလႂ် တၢႆတီႈလႂ် ယူႇတီႈလႂ် တေလႆႈမီးဝတ်းမီးဝႂ်မူတ်းယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ပေႃးလူဝ်ႇငိုၼ်းၼေႃႈ။ တႄႉပေႃးၼႆ တေလႆႈဝႃႈ တီႈၸႂ်ႉငိုၼ်းၼႆႉ တႃႇၵိၼ်ၵေႃႈငိုၼ်း၊ တႃႇၼုင်ႈၵေႃႈငိုၼ်း၊ တႃႇယူႇၵေႃႈငိုၼ်း၊ တႃႇယႃၵေႃႈငိုၼ်း၊ တႃႇထၢမ်းၵေႃႈငိုၼ်းဝႃႈ။ ပေႃးပဵၼ်မိူင်းထႆးၶႅၼ်းၼႃႇၶႃႈ၊ ပေႃးလဵင်ႉမႅဝ်းလႄႈ ႁဵတ်းမၢတ်ႈဢွၵ်ႇတိၼ်မႅဝ်းၶႃႈ။ ၵႂၢႆးၵေႃႈလႆႈႁဵတ်း၊ ဝူဝ်းလႆႈႁဵတ်း၊ မႃလႆႈႁဵတ်းယဝ်ႉၶႃႈ။ လႆႈမီးဝတ်းမႃးမူတ်းယဝ်ႉၶႃႈၼႃႇ၊ မီးမၢတ်ႈဢွၵ်ႇတိၼ်မႃးမူတ်းယဝ်ႉၶႃႈ။ မိူင်းႁဝ်းၼႆႉ ယင်းၵိူတ်ႇမႃးတေႃႇတၢႆမႃးၵေႃႈ ဢမ်ႇမီးမၢတ်ႈဢွၵ်ႇတိၼ် တိုၵ်ႉယူႇလၢႆလၢႆလႆႈယူႇ။ ယဝ်ႉမိူင်းႁဝ်းၼႆႉ တိုၵ်ႉလူမ်တႄႉတႄႉၵွၼ်ႇၶႃႈ၊ ပေႃးမိူင်းပိူၼ်ႈလႆႈယဝ်ႉ။ မႃးတူၺ်းၼႆႉ ဢၼ်ၼႆႉၶႃႈၼႃႇ။ ယဝ်ႉဝႃႈ တႃႇၽႃႇသႃႇၽိင်ႈထုင်း မိူဝ်ႈလဵဝ်ၵေႃႈ ပဵၼ်ငိုၼ်းယဝ်ႉၶႃႈ။ တႃႇၶႅင်ႇလီပၢင်ၸႃႉ ပိူၼ်ႈမွၵ်ႇမႃးပၢင်းမႃးၼႆႉၵေႃႈ ႁဝ်းၶႃႈလူဝ်ႇၵႂႃႇဝၢင်းငိုၼ်းၼေႃႈ။ ၵူႈပွၵ်ႈတႄႉ ၶဝ်ႈၼိုင်ႈၵေႃႈ မိူဝ်ႈလဵဝ်တႄႉ လႆႈယဝ်ႉၶႃႈ။ ၵွပ်ႈၼႆ ၵႂႃႇတႃႇၵႂႃႇတႃႇမႃး ၸင်ႇၶဝ်ႈၵႂႃႇပၢၼ်ၽေႃႈၵႃႈၼႃႇ။ ပၢၼ်ၼႆႉ ၵူၼ်းတႄႇမိူဝ်ႈၵွၼ်ႇၼမ် ၵူၼ်းတႄႇမိူဝ်ႈၵွၼ်ႇလိူင်ႇ လႄႈ ၶုင်ႉလႄႈၵေႃႈ ဢဝ်ၶိူင်ႈၵမ်ႉၸွႆႈ ပဵၼ်ဢဵၼ်ႁႅင်း ၶၢပ်ႈၸႂ်မဵတ်ႉတႃႇ ႁပ်ႉပႅင်းၼၼ်ႉၵေႃႈ လူတ်းယွမ်းလူင်းယူႇ လူင်းယူႇၵူႈမိူဝ်ႈဝႃႈ။ တေဝႃႈ လွင်ႈႁူႉတၢင်းႁၼ်ၵေႃႈ သွၼ်ၵၼ်ၼႂ်းၽိုၼ်ၼႂ်းပၵ်း ၶၢပ်ႈႁဵတ်းပဵၼ်ၸၼ်ႉပဵၼ်ပၢႆး ၶဝ်မေႃလိၵ်ႈလၢႆးမၼ်းသႃႇ ၶဝ်မေႃၵုမ်ႇတႃႇမၼ်းပူၼ်ႉ ၶဝ်မေႃလႅၼ်ႈၸွမ်းပၢႆးဝူၼ်ႉ ၸဝ်ႈၶွင်ၵုမ်ႇၼီႇ တၼ်းဝူၼ်ႉသိုပ်ႇဝူၼ်ႉႁႃပၼ်ၼႃႈလင်လိုၼ်း မႅၼ်ႈလွၵ်းတေႃႇလၢင်းတိုၼ်းၶဝ်သဵင်ႈသဵင်ႈၼႃႇ ပေႃးမီးတိုၼ်းလၢင်းၼႆႉၵေႃႈ တုၵ်ႉၶတႄႉတႄႉၼႃႇ။ ၶဝ်မီးငိုၼ်းပဵၼ်ၸဝ်ႈ ၶဝ်မီးၶဝ်ႈပဵၼ်ၶုၼ် ၶဝ်မၢၵ်ႈမီးလီပဵၼ် ၵေႃႈၵတ်းယဵၼ်ၶျၢမ်းသႃႇ ပေႃးၶဝ်မီးၵေႃႈ တုၵ်ႉၶၼႃႇၼႃႇ မႃးတူၺ်းမိူဝ်ႈလဵဝ်ပဵၼ်ၼၼ်ၼႃႇ။ မႃးတူၺ်းၵႃႈလီပၢင်ၸႃႉၵေႃႈ မိူၼ်ၼၼ်ၼႃႇ ၼႆၵေႃႈ ယႃႇၶိုၼ်ႈႁဵတ်းၼႆၵေႃႈ ပေႃးဢမ်ႇမီးငိုၼ်းၶမ်းၼႆ ပေႃးဢမ်ႇလႆႈဢဝ်ၶႃႈ။ တႃႇတေႁပ်ႉပွႆႉႁပ်ႉၶူး တႃႇတေႁပ်ႉတွၼ်ႈသူးပိင်ႇၺႃႇမႃးယဝ်ႉ လႆႈပွႆႉမႃးၼႆ ပေႃးဢမ်ႇမီးငိုၼ်းဢိတ်း ဢမ်ႇၸၢင်ႈၶိုၼ်ႈဢဝ်ၶႃႈ။ ယဝ်ႉ တႃႇတေၶၢမ်ႇသၢင်ႇၶၢမ်ႇလွင်းၼႆၵွၼ်ႇၼႃႇ ဢဝ်ငိုၼ်းသိုဝ်ႉတၢင်းဢွၵ်ႇ ၸွင်ႇလႆႈၵေႃႈၼႆႉၼႃႇ ၶၢမ်ႇသၢင်ႇဝႃႈၼင်ႇၼၼ် မႃးတူၺ်းၶၢမ်ႇသၢင်ႇမိူဝ်ႈၵွၼ်ႇၼႆႉ တင်းဢွၼ်ႇၶၢမ်ႇသၢင်ႇမိူဝ်ႈလဵဝ် ယင်းပိူင်ႈၵၼ်ၼႆၸိုင် ၵူႈပွၵ်ႈၼႆႉ ဝႃႈၵူၺ်းသၢင်ႇလွင်း ၼိူဝ်ၵၢၼ်ႇၼိူဝ်ၵျွင်း ၸဝ်ႈသၢင်ႇပေႃးတဵမ် ပႆႇႁဵတ်းပွႆးသၢင်ႇလွင်း ၼိူဝ်ၵျွင်းၵပ်ႉပီႇပေႃးတဵမ် မိူဝ်ႈလဵဝ်သမ်ႉ သုမ်ႉပွႆးၸၢတ်ႈသၢင်ႇလွင်းၼႆႉ ၵႂႃႇတင်းၵပ်ႉပီႇ သုမ်ႉပွႆးသၢင်ႇလွင်း ယင်းပႆႇထွတ်ႇ သၢင်ႇတၢင်းၵေႃႈထွတ်ႇယဝ်ႉၼႃႇ သၢင်ႇတၢင်းထွတ်ႇၼႃႇ သုမ်ႉပွႆးသၢင်ႇလွင်းၼႃႇ ယႃႇသၢင်ႇပွႆးသၢင်ႇလွင်း ပၢႆႉႁူဝ်ႉ သၢင်ႇတၢင်းၵေႃႈ ပၢႆႉမၢႆယဝ်ႉ။ ယႃႇသၢင်ႇလၢႆလၢႆ ၶႅၼ်းယူႇ မၼ်းၵႃႈယႃႇသၢင်ႇလၢႆလၢႆ မၼ်းပႃးပီႇယႃႇ ပႃးလဝ်ႈ ပႃးၼိူဝ်ႉ ၼမ်ၼႃႇ ယႃႇသၢင်ႇၼၼ်ႉ မၼ်းၵေႃႈဢမ်ႇသၢင်ႈၵၼ် ပႃးၼႆႉ မၼ်းၼမ်ၼႃႇ ဝၢႆးပွႆးသၢင်ႇလွင်းၵေႃႈ ၼၢဝ်ၵႂႃႇၼိုင်ႈယွင်ႈ ၵူႈသူၼေႃႈ ၶၢမ်ႇသၢင်ႇၼႆႉလႆႈဢႃႈ လႆႈတႄႉတႄႉ ပေႃးယူႇၶိုင်ၼႆ ဢၢၼ်ႇၵမ်ႇၽႃႇမႃး ဝၢႆးၵႃႈမိူဝ်ႈလဵဝ်တႄႉ ဢမ်ႇပေႃးယူႇၶိုင်လႄႈ ယူႇၵႃႈ 7 ဝၼ်း ၵူႈသဵင်ႈလႆႈတႃႇ 7 ဝၼ်းလႄႈ ပေႃးမႃးတူင်ႇတူၺ်းၼႆ မီးမွၵ်ႈၽၢႆး ၼေႃႈ တူင်ႇတူၺ်းၵႃႈ ၵူႈသူၶၢမ်ႇသၢင်ႇလွင်းၼႆႉ လႆႈၼိုင်ႈၽၢႆး ငရၢႆးပၢင်ပွႆး သမ်ႉလႆႈၼိုင်ႈတၢင်ႇ မႃးတူင်ႇၶိုၼ်းၼႆ ၶိုၼ်းလီဝႆႉၼႃႇ ၸဝ်ႈသၢင်ႇႁဝ်း ၸဝ်ႈသၢင်ႇၶႃႈႁဝ်းၼႆႉ ဢၼ်တႃႇၶၢဝ်ႇၵွင်ႈၼႆႉ ၶၢဝ်ႇလူင်းၵႂႃႇ ၶုၼ်ႁူင်လႆႈဢွၵ်ႇတႅၼ်းၼၼ်ႉ မီးလႆႈပႆႇတႅၼ်း မႃးတူၺ်းလႄႈ ၸိူင်ႉၼၼ်ၼႃႇ။ ၵူႈသူလႆႈၼိုင်ႈၽၢႆးဝႃႈ လႆႈၼိုင်ႈတၢင်းဝႃႈ ဝၢႆးပွႆးသၢင်ႇလွင်း မီးၸဝ်ႈၵျႃႇၼိူဝ်ၵျွင်းဝႆႉ လႆႈၵဵပ်းတဝ်ႈပီႇယႃႇ ႁႂ်ႈၽဵဝ်ႈပႅတ်ႈ။ ၸဝ်ႈလၢတ်ႈတဝ်ႈပီႇယႃႇ ပေႃးၵေႃႇပေႃးၵွင်ၼႃႇ။ ၸွမ်သွင် ဝူဝ်းၵေႃႈ ၵဵပ်းၶဵဝ်ႈသိမ်းဢႃႈ။ ဝူဝ်းၵႂၢႆးၵေႃႈ ၵဵပ်းၶဵဝ်ႈၸွႆႈ။ မိူဝ်ႈလဵဝ် ဝူဝ်းၵႂၢႆးၵေႃႈ ၸႃႉမႃးၶဵဝ်ႈၸွႆႈဢဝ်ဢိတ်း။ ၵိၼ်ယဝ်ႉ ၵိၼ်မူတ်းၶိုၼ်း ဢူတ်းလႆႈတဝ်ႈမႃးဝႆႉၼႃႇ။ ၶွင်ၶိုၼ်းမိူဝ်ႈ ၵမ်းၼႆႉ ၶိုၼ်းပဵၼ်ၸဝ်ႈသြႃႇယူႇ ၸွမ်းၼိူဝ်လႄႈ ၵဵပ်းၶဵဝ်ႈ ၵဵပ်းၼႃႈ တႄႇဝႃႈ ၵူႈသူႇၼႆႉ လႆႈၼိုင်ႈၶႂၢႆး လႃႈ လႆႈၼိုင်ႈတၢင်းဝႃႈ ဢဝ်မႃးသႂ်ႇတူၺ်းၼႃႇ။ ဝႃႈၼႆၵွၼ်ႇၼႃႇ ၼႃႇ ၶၢမ်ႇၶၢမ်ႇ ပေႃးၵူႈပဵၼ်ႁိူၼ်းၼႆၵွၼ်ႇၼႃႇ ၼႆၵွၼ်ႇၼႃႇ ၼႃႇ လုင်းသင်ႇမိူင်းတၢင်ႇ တႅမ်ႈဝႆႉၵႂၢမ်း ဝွၵ်းဢွၼ်ႇဢၼ်ၼိုင်ႈ ဝွၵ်းမၼ်းၼၼ်ႉ ႁွင်ႉဝႃႈ ဢၼ်ၼႆႉ မီးပၢင်တႅၵ်ႇၼႃႇဝႃႈ ဝႃႈၵႃႈဝႃႈ မီးပၢင်တႅၵ်ႇဝႃႈ မၼ်းဝႃႈၼႆၼႆႉ ၵၢပ်ႈမၢဝ်ႇၶၢဝ် ဢဝ်မေးဢဝ်ၽူဝ် ဢၼ်လၢၼ်ႉသႅၼ်မိုၼ်ႇ ၵၢပ်ႈၶႄႉၵၼ်လဵင်ႉ တင်းလၢႆဝၢႆ ၶိုၼ်ႈၶိုၼ်ႈပဵင်း ပေႃးၽူဝ်ၶႂ်ႈပဵၼ်ၶုၼ် မေးၶႂ်ႈပဵၼ်ၼၢင်းလူင် လဵင်ႉငိူဝ်ႉမူပုတ်းယႂ်ႇယႂ်ႇ ပေႃးလဵင်ႉယၢမ်ႈၼႆ ပိူၼ်ႈတေဝႃႈ ဢူဝ်ႈ ၶဝ်မီးသေၵေႉႁင်းၼႆဝႃႈၼႃႇ။ ၵွပ်ႈၼႆ လူဝ်ႇလႆႈပွႆးပၢင်ၶႅဝ်ႁဝ်း ၶိုၼ်းၶိုၼ်း ငိုၼ်းၶဵင်ႇၼမ်ၼမ် ပိူၼ်ႈမႃးယိပ်းၵမ် ပုတ်းပုတ်းလူင်ၼိူဝ်ၶႅမ်ႉၼႃႇၼႃႇ။ ဢေႃႈ ပၢင်ၶႅဝ်ၸဝ်ႈ ပၢင်ၶႅဝ်ၶုၼ်ဝႃႈ ပၢင်ၶႅဝ်မီးၵုင်ႇမီးမုၼ်ၼႆဝႃႈ။ ၼင်ႇႁိုဝ်ဢၼ်ပဵၼ်ပေႃႈႁိူၼ်းမႂ်ႇ မႄႈႁိူၼ်းမႂ်ႇ မၼ်းၸင်ႇၶိုတ်းၵၢပ်ႈ သွင်တၢပ်ႈၸင်ႇပဵၼ်ႁူၺ်ႈ ၵိၼ်ၵူၺ်ႈယင်းလႆႈၵွၵ်းပိူၵ်ႇ ၽၢႆႇတႃလိူင်ႇၶဝ် ၸင်ႇတေဝႃႈ ငိၼ်းၵျႃႉ ၵႃႈဢၽူဝ်းမႃႇၼ မၢၼ်ႇၶွင် ဢမ်ႇမီးငိုၼ်းမၢင်ႇလႃႇသွင်ႇ လႆႈပွင်ႇႁႂ်ႈၶၢႆၶူၼ်ၶၢႆၼႃး ၶၢႆလူတ်ႉၶၢႆၵႃး။ ဝၢႆးမႃးၼႆႉ ဢမ်ႇမီးငိုၼ်းမၢင်ႇလႃႇသွင်ႇ လႆႈပွင်ႇႁႂ်ႈၶၢႆၶူၼ်ၶၢႆၼႃး ၶၢႆလူတ်ႉၶၢႆၵႃး ဝၢႆးမႃး ၽိဝ်းၽယႃးၵႂႃႇတဵၼ်း ၵမ်ႈၽွင်ႈလႆႈပၢႆႈ ၶိုၼ်ႈၽိၼဵင်ႈမိူင်းလွႆ ၵမ်ႈၽွင်ႈလႆႈၵဵပ်းႁွႆလေႃႇမီႈ ၵမ်ႈၽွင်ႈလႆႈဢဝ်ၶဝ်ႈၵိၼ်ငိုၼ်းတူဝ်း ၵမ်ႈၽွင်ႈလႆႈၶၢႆဝူဝ်းၶၢႆၵႂၢႆးသေသွင်ႇ မီးသင်ဢဝ်ၵဵပ်းပွင်ႇၵဵပ်းၶၢႆ ပွႆႇပၢႆႈဝၢႆးမႃးလႆႈတၢႆလၢႆလၢႆ ၵေႃႈမီးပၢင်ၶႅၵ်ႇ လႆႈပဵၼ်ၽူႈမိူင်းတၢင်ႇ ၵေႃႈမႆႈၸွင်ႇမႄးဝႃႈ ၵေႃႈတေႁၼ်ၸွတ်ႇလႆႈမႃးၵႂႃႇၼမ်ႉမိုၵ်းဢေႇ တႅမ်ႈဝႆႉ ၵႃႈပဵၼ်ၽူႈ ၶႃႈၶဝ်ၵေႃႈၺႃး မၼ်းတုတွၼ်ႈမႃး ၶႃႈၶိုၼ်းမႃးၼိုင်ႈၶႆႈ မႃးတူၺ်းၼႆႉ ပွႆးၵူပ်ႉၵူႈၼၼ်ႉ ပေႃးလီတႄႉတႄႉ လီၸူမ်းၼႃႇၼႃႇဝႃႈ။ ၵူၼ်းၵူႈမိူဝ်ႈၵွၼ်ႇၼႆႉ ၵူၼ်းပွၵ်ႈၶီႇၵေႃႈၸူမ်းဝႃႈ၊ ၵူၼ်းတႄႇၼႃႈႁိူၼ်း ဢဝ်လုၵ်ႈပႂ်ႉမႂ်ႇၼႆႉၵေႃႈၸူမ်းဝႃႈ၊ တႄႇၼႃႈႁိူၼ်းမႂ်ႇ ဢဝ်လုၵ်ႈပႂ်ႉမႂ်ႇ ဢဝ်ၵူၼ်းမႂ်ႇၼႆႉၵေႃႈၸူမ်းဝႃႈ၊ သမ်ႉႁႅင်းၵူၼ်းဢွၵ်ႇၶွၵ်ႈမႃးၵေႃႈၸူမ်းဝႃႈ။ ၶဝ်သၢမ်ၸူမ်းၼႆႉ မိူဝ်ႈလဵဝ်တႄႉ ပွၵ်ႈၶီႇလႄႈ ဢွၵ်ႇၶွၵ်ႈလႄႈ ၶႂ်ႈၸူမ်းၵေႃႈလႆႈၸူမ်းမူတ်း။ ဢၼ်ႁပ်ႉလုၵ်ႈပႂ်ႉမႂ်ႇတႄႉ ႁၢင်ႈတဵမ် ပေႃးၸူမ်းထိုင်ၵၼ်ၵေႃႈ ၵွပ်ႈပိူဝ်ႈၼႆ ပေႃးမႃးယႅၵ်ႉတူၺ်းၼႃႈလုၵ်ႈပႂ်ႉမႂ်ႇၵမ်းလႂ် ၸႂ်ထိုင်မႃးၵမ်းၼၼ်ႉ။ မႃးလုၵ်ႈပႂ်ႉမႂ်ႇ ၵမ်းလႂ်ယုင်ႈယူႇဝႆႉ ၼႃႈၽၢၵ်ႇယူႇလႄႈ ၵွပ်ႈပိူဝ်ႈၼႆ လုၵ်ႈပႂ်ႉၼႆႉ ပဵၼ်ၵူၼ်းမႂ်ႇၼႃႇ၊ ဢၼ်ႁဝ်းၸႂ်ယႂ်ႇတႄႉတႄႉ မၼ်းၸိူင်ႉၼၼ်။ ၵေႃႈၵႂႃႇႁပ်ႉလုၵ်ႈပႂ်ႉမႃး ဢိူဝ်ႈ ထိုင်ၼႃႈတၢင်းဢွၵ်ႇ မၼ်းၵေႃႈၵႄႈ ဢၼ်ပဵၼ်ၸိူင်ႉၼၼ်ၼႃႇၶႃႈၼႃႇ။ ၼႆႉၶႃႈ ဝႃႈၼႆ ဝႃႈတူဝ်ဢိတ်းၶႃႈၼေႃႈ။ ၸိူင်ႉၼႃးႁၢႆၼိုင်ႈတူင်ႇ ၶဝ်ႈၼႂ်းလူင်ယွမ်းၵႂႃႇ၊ ၸိူၵ်ႈလိၼ်ႁၢႆၼိုင်ႈလွၵ်း ပွၵ်ႈၶွမ်းယွမ်းၼိုင်ႈၵွၼ်ႈ ပႃးလႄႈ သႃႇသၼႃႇ ဢိူဝ်ႈ ပေႃးမႃးတူၺ်းၼႆႉ ပေႃးထိုင်ၼႃးႁၢႆၵႂႃႇၼိုင်ႈတူင်ႇ ၶဝ်လႆႈလူင်းယွမ်းၵႂႃႇၵေႃႈ ပေႃးထိုင်ၵူၼ်းထိုင်လိၼ်ႁဝ်း ႁၢႆၵႂႃႇၼိုင်ႈလွၵ်းၵေႃႈ ပေႃးထိုင်လိၼ်ယွမ်းၼိုင်ႈၵွၼ်ႈ ပေႃးၶႂ်ႈမႃးတူၺ်း တိတ်းယွမ်းၶႃႈၼႃႇ ၵႂႃႇလႆႈယွမ်း ၶႃႈၵေႃႈ ၶႃႈၵေႃႈ မၼ်းဢိူဝ်ႈ ပိူၼ်ႈၸႂ်လုမ်း ပိူၼ်ႈၶတ်းၸႂ်လုမ်းလႃး ၵိုဝ်းတႃႇႁဝ်းႁႃး ၵမ်ႇၶတ်းၸႂ်လုမ်းလႃး ဢမ်ႇပႂ်ႉပႃးၼႆႉ ပေႃးတီႈတႄႉလႆႈ ၼိူဝ်ၵၢင်ႇၼိူဝ်ၵျွင်းၼႆႉ မၼ်းလူၼ်ႉၼိူဝ်တီႈၶွင်တႆး ၵႂႃႇမႃးထိုင်ဝႆႉ ပေႃးလေႃးၵီႇမႃး ပေႃးလေႃးၵုတ်ႉတႃႇ ၵေႃႈဢမ်ႇၸၢင်ႈၽၢတ်ႇ ပေႃးဢမ်ႇမီးဢၼ်ၵိၼ်ၵေႃႈ သိၼ်ၵေႃႈဢမ်ႇမႃးၵၢႆ တႃႇၵေႃႈ ၵူၼ်းတၢႆၵေႃႈဢမ်ႇၸၢင်ႈၼႃႇ။ ပီႈၼွင်ႉဢိူၺ်းၵေႃႈ မႃးတူၺ်းၼႆႉ ၶႂ်ႈဝႃႈတႄႉ ဢၼ်လႂ်ၵေႃႈ ငိုၼ်းၵႃႈ ပိူဝ်ႈၶၼ်ႇထႃႇၼႆႉၵေႃႈ ႁဝ်းၶႂ်ႈဝႃႈ ၶၼ်ႇထႃႇၼႆႉ ပဵၼ်ဢၼ်ပဵၼ်ၶၼ်ႇထႃႇ ၶၼ်ႇထႃႇ ၶၼ်ႇထႆး ၽႆးသင် ၽႆးတုၵ်ႉၶ တုၵ်ႉၶၶၼ်ႇထႃႇၵမ်းၼိုင်ႈ တုၵ်ႉၶၵိလေႇသႃႇ သမ်ႉထၢပ်ႈထႅင်ႈ လိုင်းထႅင်ႈ တုၵ်ႉၶၶၼ်ႇထႃႇၼႆႉ ႁဝ်းဢမ်ႇလွတ်ႈလႆႈ။ ၵူၺ်းၵႃႈ တုၵ်ႉၶၵိလေႇသႃႇၼႆႉ ယႃႇပေမႆႈႁႅင်းၼႆလီ။ ၵွပ်ႈပိူဝ်ႈ ပေႃးလဵင်ႉပူၼ်ႉ ပေႃးႁဵတ်းပူၼ်ႉ ပေႃးမၵ်ႉပူၼ်ႉ တုၵ်ႉၶတေလူၼ်ႉဝႃႈ။ ၼႂ်းသၸ်ႉၸႃႇသွင်ပႃး သမုတယၼႆႉ မၵ်ႉ မိုတ်ႈမၵ်ႉၵွၼ်ႇၼႃႇ။ ပေႃးတုၵ်ႉၶၼႆႉ လုၵ်ႉတီႈလႂ်မႃး တုၵ်ႉၶၵေႃႈ မိုတ်ႈမၵ်ႉၼၼ်ႉၼႃႇ။ ပေႃးမၵ်ႉၼမ်ၼမ် တုၵ်ႉၶၼမ်ၼမ်၊ ပေႃးမၵ်ႉၵေႇ တုၵ်ႉၶၵေႇ၊ ပေႃးမၵ်ႉပူၼ်ႉ တုၵ်ႉၶလူၼ်ႉၼႃႇဝႃႈ။ ပရိၸ်ႉၸသမုပ်ႉပၢတ်ႈ ပၼ်ႇတူဝ်မႃးၼၼ်ႉၼႃႇ။ ပေႃးၼႆ တေလႆႈဝႃႈ ႁဝ်းၶႃႈႁဵတ်းဝႆႉ ၸိူဝ်းၼႆႉၼႆႉ ႁဝ်းႁဵတ်းပူၼ်ႉလႄႈ တုၵ်ႉၶၵေႃႈလူၼ်ႉၵႂႃႇလႄႈ ဝၢႆးပွႆးၵူပ်ႉၵူႈယဝ်ႉၵေႃႈ ၵိုတ်းသင် ၵိုတ်းသင်ၵႃႈႁိုဝ်။ ပေႃးမႃးထတ်းတူၺ်းလီလီၼႃႇ ဝၢႆးၵႂႃႇၼႆႉ ဢဝ်လုၵ်ႈပႂ်ႉမႃး တိုၵ်းၼႃးၵႂႃႇ ၶိုၼ်းလၢတ်ႈထၢမ်ၼႂ်းၽၢႆႇဢၼ်သၢမ်ပုၼ်ႉ ၽၢႆႇၽူႈယိင်း ဝၢႆးပွႆးပၢင်ၶႅၵ်ႇယဝ်ႉ ငိုၼ်းလိူဝ်ၵႃႈႁိုဝ် ၸၢင်ႈလိူဝ်သင်ႁဝ်းပၢၼ်ၼႆႉ ၸႅတ်ႈၼႆဝႃႈ။ ပေႃးလႆႈဢဝ်ၽၢႆႇတိုၵ်းၼႃးၵႂႃႇလႅၵ်ႈ သၢမ်ပုၼ်ႉ တိုၵ်ႉလႆႈၸႅတ်ႈ ပၢၼ်ၶိုၼ်း ၵႂႃႇလႄႈမူတ်း ၵႃႈလဝ်ႈၽွင်ႈ ၵႃႈၼိူဝ်ႉၽွင်ႈ ယဝ်ႉၵေႃႈ ၵႃႈၶၢတ်ႇၽုင်ႉၶၢတ်ႇၽွင်းၽွင်ႈ ၵႃႈၶၢတ်ႇတူဝ်ၵူၼ်း တူမ်ႈၶဝ်ႈႁုင်ၽၵ်းၽွင်ႈၼႃႇ ၵၢၼ်ၸွႆႈၵၼ်ၼႆႉ မၼ်းဢမ်ႇၶႂ်ႈမီး။ ၵႃႈၶၢတ်ႇၽိတ်းပၼ်တုင်း သိူဝ်ႈပၼ်တုင်းၽွင်ႈ ၵႃႈၶၢတ်ႇၵူၼ်းတၢင်းမုၼ်ၽွင်ႈ ၵႃႈၶၢတ်ႇၵူၼ်းၸွၵ်းႁူဝ်ၽွင်ႈ ၸွၵ်းႁူဝ်ၼႆႉ ဝၢႆးပွႆးပၢင်ၶႅၵ်ႇ ပေႃးလီယဝ်ႉ လီယဝ်ႉ ပႆႇလီ ၵႄႈၼၼ်ႉၵႄႈၼႆႉ ၵႄႈယွၼ်းၵၼ် ၸွမ်းၽူႈၸွမ်းၼႆႉ ၼႆႉမႃးၽူႈလႂ် ၼႃႈႁိူၼ်း ပေႃးဢမ်ႇပၼ်ငိုၼ်းၶၼၢႆႉ ၶၼၢႆႉဢမ်ႇပွႆႇ ဝၢႆးပျေႃႇမူၼ်ႈႁုၼ်ႇႁုၼ်ႇၼူဝ် ႁူဝ်သိူဝ်း ဝၢႆးၶႅၵ်ႇမိူဝ်း ၸဝ်ႈႁိူၼ်းဝႆႉလႆႈသၢႆၼီႈ သင်ၸိူဝ်ႉဝႃႈ သၢႆၼီႈပီႈလႄႈၵႃႈ ယင်းၶႅၼ်း မၢင်ၵေႃႉၼႆႉ လႆႈဢဝ်ၶဝ်ႈၶီႈငိုၼ်းတူဝ်း 101 ၶၼ် ပဵၼ်ၼၢင်းပၼ်လႄႈ ဢဝ်တူပ်ႉၼႅၼ်ႈသၢမ်သီႇတူပ်ႉ ၵမ်းၼိုင်ႈ ၽုတ်းၵေႃႈ တိုၵ်ႉၼႃႈၵေႃႈ ငူပ်ႉပိၼ်ႈၵၼ်မူတ်းယဝ်ႉ။ ဢဝ်ပဵၼ်ၸိူင်ႉၼၼ်ၵႂႃႇပႅတ်ႈ ပႃးတင်းၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇၵေႃႈ ဝွတ်ႈဝၢႆးၵႂႃႇလွႆးလွႆး ယွၼ်ႉပွႆးႁဝ်းၼမ် ဢွၼ်ၵၼ်ထသၢင်ႇလွႆးလွႆး ၵႃႈပွႆးႁဝ်းၼမ် ၽႅဝ်လီၺႅဝ်ယုပ်ႈၼဵတ်ႈ ႁဵတ်းပွႆးပေႃးၽၢၼ် ၵၢၼ်ႁဝ်းပေႃးႁၢမ်းၼေႃႈ။ ၶဝ်ႈယၢမ်းသုၼ်လၢႆ ပွႆးလွင်ႈပွႆးၶၢႆ ၼမ်လၢႆ ပွႆးႁိၼ်ပွႆးၵဝ်း ပွႆးမဝ်းယုမ်ႉတူဝ်ၼႃႇ ၼမ်ၼႃႇၼႃႇ။ ပဵၼ်ၸိူင်ႉၼႆ ၼမ်ၵႂႃႇတီႈယဝ်ႉၼႆဝႃႈ။ ဝႆႉဢမ်ႇလီႁဵတ်းပွႆးၼႆႉ ဢမ်ႇၸႂ်ႈ၊ ဝႆႉၵႃႈလီဝူၼ်ႉလွႆးလွႆး ႁႂ်ႈႁဵတ်းပွႆး ဢဝ်ၵိုတ်းဢဝ်ဝႆႉသၢမ်ဢၼ်၊ ၵုသူဝ်ႇၵေႃႈၵိုတ်း ဢုၵ်ႉၸႃႇၵေႃႈၵိုတ်း ပိၺ်ႇၺႃႇၵေႃႈၵိုတ်း လႆႈလီ။ ဝၢႆးပွႆးၵေႃႈယဝ်ႉ ၵုသူဝ်ႇၵေႃႈဢမ်ႇပႃး တြႃးၵေႃႈဢမ်ႇၸပ်း ပႆလႄႈပွႆႇမူတ်းယဝ်ႉၼႃႇ၊ ၼွၼ်းၵေႃႈဢမ်ႇလပ်းၼႃႇ တုၵ်ႉၶၼႃႇ။ ၵုသူဝ်ႇမႃး တြႃးဢမ်ႇၸပ်း ၼွၼ်းဢမ်ႇလပ်း ၵေႃႈပိတ်းၼီႈ ဝၢႆးပွႆးၼႆႉ တုၵ်ႉၶမူတ်းယဝ်ႉ။ သႃႇသၼႃႇၵေႃႈဢမ်ႇႁိူင်းလႆႈ။ ၶႂ်ႈဝႃႈ တင်းမူတ်းၼႆႉ ပဵၼ်ဢီႈသင်လႄႈ ပဵၼ်ၶၼ်ႇထႃႇ၊ ၶၼ်ႇထႃႇၵေႃႈ ပဵၼ်ၶၼ်ႇထႃႇ၊ ယဝ်ႉၼႆႉပဵၼ် ၶၢမ်ႇသၢင်ႇပဵၼ်ႁိူၼ်း ပိၺ်ႇၺႃႇတိူၼ်း ဢဝ်ငိုၼ်းလိူၼ်းၸၢႆႇလႆႈ။ ၶိုၼ်းဝႃႈတူၺ်းထႅင်ႈၵမ်း၊ ၼီႈၵဝ်ႇၼီႈမႂ်ႇ ႁႃတႅၼ်းသႂ်ႇ ၼမ်ယႂ်ႇႁိုဝ်ၸိုမ်းၼႆႉ။ ၼီႈၵဝ်ႇၼႆႉ ပဵၼ်ပေႃႈမႄႈဝႃႈ။ ပေႃႈမႄႈၼႆႉ ၸဵမ်မိူဝ်ႈႁဝ်းၵိူတ်ႇမႃး ယင်းပႆႇၵိူတ်ႇ ပေႃးဢဝ်ႁႅင်းၶဝ်မႃးၸႂ်ႉလႄႈ တေလႆႈဝႃႈ ၼီႈၶဝ်ဢႃႈ ပဵၼ်ၸဝ်ႈၼီႈလူင်ႁဝ်းဢႃႈ။ ၼီႈၵဝ်ႇဢႃႈ ပေႃႈလူဝ်ႇသႂ်ႇ ၼီႈမႂ်ႇ ပေႃႈလူဝ်ႇတႅၼ်း ၼီႈမႂ်ႇ သမ်ႉပဵၼ်လုၵ်ႈလၢင်းဝႃႈၼႃႇ။ လုၵ်ႈဢွၼ်ႇၼႆႉ ပဵၼ်ၼီႈမႂ်ႇဝႃႈ လူဝ်ႇတႅၼ်းတင်းသွင်ဢၼ်ၼႃႇ။ ပေႃးထုၵ်ႇၼီႈသွင်ဢၼ် ပေႃးဢမ်ႇတႅၼ်းပၼ် ၶၢၼ်ၸႂ် ထူပ်းတုၵ်ႉၶဢႃႈ။ ၵေႃႈမႃး ပေႃးဢမ်ႇတွပ်ႇတႅၼ်း ၵုင်ႇၵျေးၸူးပေႃႈမႄႈၵေႃႈ တုၵ်ႉၶ ပေႃးဢမ်ႇၼၼ်ၼေႃႈ။ ပေႃးဢမ်ႇၸွႆႈပေႃႈမႄႈ ၵႂႃႇငရၢႆး၊ ပေႃးဢမ်ႇၸွႆႈလုၵ်ႈယိင်းလုၵ်ႈၸၢႆး ပိူၼ်ႈပၢႆႈပႅတ်ႈ တုၵ်ႉၶၼင်ႇၼၼ်ၼေႃႈ ၼင်ႇၼၼ်ၼေႃႈ။ ပေႃးဢမ်ႇၸွႆႈပေႃႈမႄႈၼႆႉ ၵႂႃႇငရၢႆးဝႃႈၼၼ်၊ ပေႃးဢမ်ႇၸွႆႈလုၵ်ႈယိင်းလုၵ်ႈၸၢႆး ၶဝ်မႆႈပၢႆႈပႅတ်ႈဝႃႈ။ ၵေႃႈၼႆၼႆႉ ဢၼ်ႁဝ်း ဝႃႈ ပေႃးၼႆ လွၵ်းလၢႆးၵူႈလဵဝ် ၶႂ်ႈလၢတ်ႈသိုဝ်ႈတႄႉၵေႃႈ ၶၼ်ႇထႃႇ ၼႂ်းၶၼ်ႇထႃႇ ထဝ်ႈမဵၼ်ႁိူၼ်း ယွၼ်းၶဝ်ႈငိုၼ်းဢူႈတႃႇ ၼႆဝႃႈ။ ၶၼ်ႇထႃႇၼႆႉ ပဵၼ်ၶၼ်ႇထႃႇသင်၊ ၶၼ်ႇထႃႇ ထဝ်ႈမဵၼ်ႁိူၼ်း ယွၼ်းၶဝ်ႈငိုၼ်းဢူႈတႃႇ။ ယွၼ်ႉပိူဝ်ႈယွၼ်းၶဝ်ႈငိုၼ်းၵူႈတႃႇလႄႈ ႁဝ်းၵေႃႈလႆႈႁႃတႃႇသေႇ ၵူႈတႃႇႁႃတႃႇသေႇ။ ၵေႃႈၼႆ ပေႃးမႃးလဵပ်ႈႁဵၼ်းတူၺ်း မိူဝ်ႈလဵဝ်ၼႆႉ တင်းမူတ်းမူတ်းၼႆႉ လီပိူဝ်ႈၶဝ်ႈ ယွၼ်ႉပိူဝ်ႈငိုၼ်း၊ ၶဝ်မီးၵေႃႈတုၵ်ႉၶ ၶဝ်မီးၵေႃႈတုၵ်ႉၶ။ လႄႈၵေႃႈ ၵူဝ်ႁင်းႁႃႉ တုၵ်ႉၶ ၵူဝ်တုၵ်ႉၶလႄႈ ပေႃးၵူဝ်တုၵ်ႉၶလႄႈ ႁၢင်ႈငိုၼ်းဝႆႉဢႃႈ။ ၵူႈပွၵ်ႈၼႆႉ ၵူၼ်းမႃးၵမ်သိၼ်ၼွၼ်းၵျွင်းၼႆႉ ပိူၼ်ႈၼပ်ႉ မၢၵ်ႇၼပ်ႉ ဝိပသ်သၼႃႇၵမ်ႇမထၢၼ်း ယင်းဢၢၼ်းၶႂ်ႈၼိပ်ႉပၢၼ်ႇဝႃႈ။ ဢၼ်ပိူၼ်ႈၼပ်ႉ ပိူၼ်ႈၼပ်ႉႁၢင်ႈ ၼပ်ႉမၢၵ်ႇၼပ်ႉ ႁဵတ်းၵၢၼ် သမထဝိပသ်သၼႃႇၵမ်ႇမထၢၼ်း ယင်းဢၢၼ်းၶႂ်ႈၼႆသင် ပဵၼ်ၼိပ်ႉပၢၼ်ႇ ယင်းဢၢၼ်းၶႂ်ႈလွတ်ႈၽေး လွတ်ႈၼိပ်ႉပၢၼ်ႇ။ မိူဝ်ႈလဵဝ်သမ်ႉ မႃးတူၺ်းမၢင်တီႈမၢင်တွၼ်ႈၼႆႉ ၽူႈသိၼ်ၼၢႆးသိၼ် ၵႂႃႇၼွၼ်းၵျွင်း ၼပ်ႉမၢၵ်ႇၼပ်ႉၸႂ် ၼပ်ႉၵၼၢၼ်း ယင်းဢၢၼ်းလႆႈပႅတ်ႉသၢၼ်ႇ ၵူၺ်းၵႃႈ ၼပ်ႉမၢၵ်ႇၼပ်ႉၵႂႃႇ ၵၼၢၼ်း မႂ်းသိပဵၼ်သင်လႄႈ ဢိင်လႆႈသင် မိူဝ်ႈၵူႈပွၵ်ႈၼႆႉ မၼ်းၼပ်ႉမၢၵ်ႇၼပ်ႉဢႃႈၼႃႇ ၶပ်ႉႁႃၼိပ်ႉပၢၼ်ႇ မိူဝ်ႈၶပ်ႉၼပ်ႉၵၼၢၼ်းၼႆႉ ၶပ်ႉႁႃပႅတ်ႉသၢၼ်ႇၼႃႇ။ ၵၼၢၼ်းၼၼ်ႉၼႃႇ ဝႃႈၸဝ်ႈဢၼ်မေႃပၼ်ၵၼၢၼ်းၼႆႉ ဢလူဝ်း ထူဝ်းၼႃႇ ပုၵ်ႉၸု ပုၵ်ႉၸု မေႃပၼ်သူး ပွၵ်ႈၶီႇပွၵ်ႈၶေး သထေးတေႃႇၵူၼ်းၽၢၼ်ၼႃႇ တိုၼ်းၽၢၼ်ယၢၼ်ယၢၼ်ၽႂ်ယၢၼ်ၽႂ် မႃးတူၺ်း ယွၼ်ႉပိူဝ်ႈလူင်ငိုၼ်းလႄႈ ၵူၼ်းႁဝ်းၼႆႉ ႁဝ်းမႃးလဵပ်ႈႁဵၼ်းလၢႆးလၢႆး ႁႃငိုၼ်းႁဝ်းဢိတ်းၼိုင်ႈၼႆၵႃႈ။ ၼႆႉပဵၼ်ၵူၼ်းၼႂ်းဝဵင်းႁဝ်းၼႆႉ ပွၵ်ႉႁဝ်းၼႆႉ ယွမ်ႁဝ်းၼႆႉၵွၼ်ႇၼႃႇ ၼႂ်းၵုင်ႇဝူင်းႁဝ်းၼႆႉ မႃးတူၺ်းၵူၼ်းႁဝ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈလီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ၽႂ်မီးၵေႃႈတိုၼ်းၵျႃႉ ၽႂ်မီးၵေႃႈတုၵ်ႉၶ တုၵ်ႉၶ လူဝ်ႇႁႃငိုၼ်းၵႃႈ။ ၵမ်ႈၽွင်ႈၵေႃႈ ၵႂႃႇမိူင်းထႆးၼႆဝႃႇ၊ ၵမ်ႈၽွင်ႈၵေႃႈ ပႆမိူင်းၶႄႇ၊ ၵမ်ႈၽွင်ႈၵေႃႈ တေပၢင်တေႃႇပၢင်လွင်း ၵူၼ်းၶူဝ်းၶႄႇ ၶႂ်ႈလႆႈသထေးၸိူင်ႉပိူၼ်ႈ တေပၢင်တေႃႇပၢင်လွင်း၊ ၵမ်ႈၽွင်ႈ မွင်းၵုမ်ႇၼီႇ ပေႃႈလဵင်ႉ ၵူၺ်းၸႃႉၸွႆႈပၼ်၊ ၵမ်ႈၽွင်ႈၵေႃႈ တႃႁၼ်ငိုၼ်းၽုၵ်ႇသွမ်ႈ ငိုၼ်းၽုၵ်ႇသွမ်ႈ ၼႂ်းၼႃးၼႂ်းသူၼ်၊ ၵမ်ႈၽွင်ႈၵေႃႈ ၵႃႉၶၢႆ ၶူဝ်းၽိတ်းၶူဝ်းၽူၼ်၊ ၵမ်ႈၽွင်ႈၵေႃႈ လၵ်ႉလၵ်ႉၸူၼ်ၸူၼ် ၸႂ်ႈဝႃႈ ၵူၼ်းႁႃငိုၼ်းမၼ်းမူတ်း။ ၵမ်ႈၽွင်ႈၵႂႃႇမိူင်းထႆး ၵမ်ႈၽွင်ႈၵႂႃႇမိူင်းၶႄႇ ၵမ်ႈၽွင်ႈတေပၢင်တေႃႇပၢင်လွင်း၊ ၵမ်ႈၽွင်ႈမွင်းၵုမ်ႇၼီႇ ပွႆးၸႃးၸွႆႈပၼ်၊ ၵမ်ႈၽွင်ႈတႃႁၼ်ငိုၼ်းၽုၵ်ႇသွမ်ႈ ၼႂ်းၼႃးၼႂ်းသူၼ်၊ ၵမ်ႈၽွင်ႈၵႃႉၶၢႆ ၶူဝ်းၽိတ်းၶူဝ်းၽူၼ်၊ ၵမ်ႈၽွင်ႈလၵ်ႉလၵ်ႉၸူၼ်ၸူၼ် ၼႂ်းပွၵ်ႉၼႂ်းယွမ်ႇၵေႃႈ ၵႂႃႇၵၼ် သုၵ်ႉသုၵ်ႉဢုၼ်ႇဢုၼ်ႇဝႃႈ ပဵၼ်ၸိူင်ႉၼၼ်မႃး။ ပေႃးမႃးထတ်းလႆႈ ဢၼ်ၵႂႃႇမိူင်းထႆးၵေႃႈ ၵႂႃႇတၢင်းၽိတ်း လၵ်ႉၵႂႃႇဝႆႉ၊ ဢၼ်ၵႂႃႇလၢတ်ႈလုမ်းလၢတ်ႈၸၢႆး ၵႂႃႇလီလီဢေႇ၊ ၵႂႃႇမိူင်းၶႄႇၵေႃႈၼၼ် လၼ်ႇၶဝ်ႈမိူင်းၵေႃႈၼၼ် လၵ်ႉၶဝ်ႈမိူင်းလီလီဝႆႉ။ ပေႃးလၵ်ႉၶဝ်ႈၵေႃႈ တၢၼ်ႇႁဝ်းပဵၼ်ၵွၼ်ႈယႃႈဝႃႈ ပဵၼ်မွင်ႇၶူဝ်ၼၼ်ႉၼႃႇ။ ပဵင်းၼင်ႇဢလူဝ်ႇပိူၼ်ႈ ပိူၼ်ႈတွၼ်ၵိၼ်လီလီၵေႃႈ ၵေႃႈႁၼ်လႆႈႁၼ် သွင်ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်။ ယဝ်ႉၵေႃႈ ပၢင်တေႃႇပၢင်လွင်းၵေႃႈ ၼမ်ၶိုၼ်ႈမႃးလီလီ။ ယဝ်ႉ ၵၢၼ်ၽုၵ်ႇသွမ်ႈၼႆႉၵေႃႈ တႃႇၵိၼ်ၼႆႉဢေႇၵႂႃႇလီလီၵေႃႈ ပဵၼ်တႃႇၶၢႆဝႆႉ၊ ၽုၵ်ႇတႃႇၶၢႆဝႆႉဝႃႈ။ ၵၢၼ်ၵႃႉၶၢႆၵေႃႈ ၵမ်ႈၼမ်ၼႆ ၶၢႆၶူဝ်းၽိတ်း ဢုပတေႇပၵ်းပိူင်ၵေႃႈ ၼမ်မႃးလီၵေႃႈ ၶၢႆလဝ်ႈၶၢႆယႃႈ မဵဝ်းဢၼ်ၽိတ်းဢုပတေႇၼၼ်ႉၼႃႇၼႃႇ ၵွပ်ႈၼႆ ၼႆႉၵေႃႈ ၼမ်မႃးလီလီ။ ဢၼ်ၶၢႆယူဝ်းယူဝ်း ၶၢႆထုၵ်ႇဢုပတေႇၼၼ်ႉဢေႇ။ ပေႃးၶၢႆယူဝ်းယူဝ်း မၼ်းလႆႈၵႄႇ၊ ပေႃးၶၢႆၽိတ်းဢုပတေႇ သမ်ႉလႆႈၼမ်။ မၼ်းၸဵမ်မၢၵ်ႇၸဵမ်မီး ၵွပ်ႈၼႆ ၼင်ႇႁိုဝ်ၸဵဝ်းလႆႈၼမ်ဝႆႉ မႃးတူၺ်းၵူၼ်းႁဝ်းမိူၼ်ၼၼ်။ ဢၼ်လၵ်ႉဢၼ်လိူတ်ႈၵၼ်ၵေႃႈ ဢမ်ႇၶႂ်ႈယုမ်ႇၵၼ်ၼႃႇ။ ႁိူၼ်းႁဝ်းၼႆႉ ပေႃးဢမ်ႇမီးၵၢပ်ႇၽေႃးၼႆ ၼွၼ်းလပ်းလႆႈဢႃႈ။ ၵူႈပွၵ်ႈၼႆႉ ဢဝ်ႁိင်ႇဢၼ်ႁွႆႈၵႄႈ ႁိူၼ်းလူင် ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ပေႃးဢမ်ႇမီး ဝူဝ်းၵႂၢႆးတဵမ်တလၢင်ႇ ၶူၼ်းတဵမ်ၼိူဝ်ႁိူၼ်းၼႆႉ ၶဝ်ဢမ်ႇႁဵတ်းၽေးၵၼ်။ ၵႂႃႇပွႆးႁဝ်း 7 ဝၼ်း 7 ၶိုၼ်း ၶိုၼ်းပႅတ်ႇမႃး ငိုၼ်းၵေႃႈဢမ်ႇႁၢႆ ၵႂၢႆးၵေႃႈဢမ်ႇလူႉ ၶူဝ်းၶွင်လိုမ်းၸွမ်းတႃႈၼမ်ႉတႃႈၼွင်ၼႆႉ ၵဵပ်းမိူဝ်းသူင်ႇထိုင်ႁိူၼ်း။ မိူဝ်ႈလဵဝ်တႄႉ တိုၵ်ႉမီးယူႇၼႂ်းႁိူၼ်း ပေႃးၸဝ်ႈဢမ်ႇယူႇၵႂႃႇၽွၵ်ႈဢဝ် ပိၼ်ႈၽူၼ်ၵႂႃႇ။ ပေႃးမႃးတူၺ်းၼႆ ပေႃးဝႆႈၽြႃးတႄႉ ထူၼ်ႈၵႂႃႇ ယွၼ်းသူး ယွၼ်းသူးတႄႉ ထူၼ်ႈဢဝ်ၶၢမ်ႇသိၼ်ၵေႃႈ ႁႅင်းႁႅင်း။ ၵူႈပွၵ်ႈႁၢင်ႈဝႃႈ ၵူၼ်းၶၢမ်ႇသိၼ်မိူဝ်ႈၵွၼ်ႇၼႆႉ တၢင်းၵူၼ်းႁဝ်း ၵၢပ်ႈပၢၼ်မိူဝ်ႈလဵဝ် ၶၢမ်ႇသိၼ်ၼႆႉ သဵင်ၼႆႉ ၵႂႃႇၼႆႉတႄႉ ၵူႈပွၵ်ႈၼႆႉ ဢမ်ႇပႃးၸႂ်ႉမျၢတ်ႈၸႂ်ႉဢုၼ်ႇ ၶၢမ်ႇလွႆးလွႆး ၸဝ်ႈသြႃႇ သြႃႇၵေႃႈ ၶျႃႉလွႆးလွႆး ၸပ်းမၼ်းတႄႉတႄႉၼႃႇ။ မိူဝ်ႈလဵဝ် ၶျႃႉႁႅင်းႁႅင်း ၵူဝ်ဢမ်ႇလႅင်းမႄးသႂ်ႇမျၢတ်ႈၼႃႇ။ ဢႃးလူဝ်း သႂ်ႇမျၢတ်ႈသႂ်ႇဢုတ်ႇမႃး ၵူတ်ႇတူၺ်းလီလီ ဢမ်ႇၸပ်းၼႃႇ။ ၵေႃႈလႆႈတူၺ်းလႄႈဝႃႈ ဢဝ်မႃးၽၢၼ်ႇ တေလၵ်ႉမႃး တႃယၵ်ႉတူၺ်းၶႅပ်းတီႈၼႃႇ။ သဵင်သူင်ႇမဵတ်ႉတႃႇၵေႃႈ လင်ၼႃႇ။ ပေႃးထွမ်ႇသဵင်သူင်ႇမဵတ်ႉတႃႇၼၼ်ႉတႄႉ ၵူၼ်းမီးၵူၼ်းတုၵ်ႉၶၼေႃႈဝႃႈ။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ပေႃးလူင်းၵျွင်းမိူဝ်း ၶဝ်ႈထိူၼ်ႇၶိူဝ်း တိုၼ်းၵိူဝ်းဢၢင်ႈႁဵတ်းၶဵၼ်။ သူင်ႇလိူဝ်ၵျွင်းဝႆႉ သူင်ႇဝႃႈ သူင်ႇၼမ်ႉ သူင်ႇမဵတ်ႉတႃႇၼမ်ႉလိပ်း ဢၼ်လိပ်းၶူၺ်ႉၸွႆႈၵၼ် ၼမ်ႉလိပ်းလၢႆလၢႆ ပေႃးၼမ်ႉလိပ်းလႆႈ ဢႃးလူဝ်း ယႃႇတဝ်ႈ ယႃႇတဝ်ႈ လဝ်ႈတဝ်ႈလူင် ပေႃးလႆႈၸူၵ်းထူင်ၸွႆႈပိူၼ်ႈၼႆ ဢမ်ႇၽွမ်ႉ။ မႃးၼႂ်းပုတ်ႉထၽႃႇသႃႇၶႃႈ ယွမ်းၵႂႃႇ ယွမ်းၵႂႃႇ လိၵ်ႈလၢႆးၼမ်ၵျႃႉ တြႃးၵေႃႈၼမ် မၼ်းၼမ် ပေႃးတူၺ်းၼႂ်းသႅင်ၶူၺ်ၼေႃႈ တြႃးၼမ်ၼမ် မီးၼႂ်းသႅင်ဝႆႉ မီးၼႂ်းၶူၺ်ၵူၺ်းၼႃႇ ၼႂ်းၸႂ်လႆႈဢိၵ်ႇဢႃႈ ၼႆႉၵေႃႈ တြႃးလႆႈဢွၵ်ႇၼႂ်းတူဝ်ၶၼ်ႇထႃႇၵႂႃႇ မီးဝႆႉၼႂ်းၶူၺ်ၵႄႈၵႄႈ ၼမ်မႃးၼမ်ၼႂ်းပပ်ႉလိၵ်ႈထမ်ႇလၢႆး ဢႃးလူဝ်း တြႃးၶပ်ႉပၼ်ပၢႆးပၢႆးၼႃႇ။ မႃးတူၺ်းႁၼ် ၵူၼ်းႁဝ်းပဵၼ်ၸိူင်ႉၼႆၵႂႃႇယဝ်ႉၼႆၵႃႈ။ မႃးၵႂၢမ်းလႄႈၶႃႈ ဢွၼ်မႃးၸွမ်းမီးၼႆၶႃႈၼေႃႈ။ ၵေႇလိတ်ႈၼႃႈႁိူၼ်းယေး ႁဵတ်းၵၢၼ်ၸေး တေႃႉၽေးသႂ်ႇၼႂ်းဝၢၼ်ႈ ၼင်ႇႁိုဝ်တေလႆႈငိုၼ်း ယၢမ်းဝၼ်းၶိုၼ်း ပႅတ်ႈႁိူၼ်းပႆတၢင်ႇယၢၼ် ၵေႃႉယူႇၵေႃႉပွၵ်ႈမႃး မႃႇၼၸႂႃး ႁဝ်းႁႃးတႅၵ်ႇဢူၼ်ၽၢၼ် ပီႈၼွင်ႉၵၼ်ဢွၵ်ႇဢႅတ်ႇ ဝႆႉၸႂ်ၵႅပ်ႈ ၼွၵ်ႈၼႅၵ်ႈမိူဝ်ႇၸၢင်ႇၸၢၼ်ႈ မႃးလႄႈ ၼွင်ႉပဵၼ်တွင်ႉၵႅၼ်ႇ ႁိုဝ်တႅၵ်ႇယွႆႉၽိုၵ်းၽိုၵ်း ပီႈဢၢႆႈၶဝ်ႁွင်ႉၵႃႇဢူဝ်ႇၵေႇ ယွၼ်ႉႁိုဝ် လႆႈၵိုတ်းလႆႈၼႃႇ ပဵၼ်ပေႃးမႅၼ်ႈၵၼ် ၸိူင်ႉၼႆ ပီႈၼွင်ႉဢွၵ်ႇဢႅတ်ႇၵေႃႈ ၼမ်ႉၸႂ်ၵႅပ်ႈ ၵႆႉပေႃႇ ၵႆႉဢၼ်လေႃႇႁူဝ်ၵၼ်ၼႂ်းလုမ်း ၵဝ်သုမ်းပႂ်ႉပေႉ ၵေႃႈၶိမ်ၵၼ် တီႈႁိူၼ်းတီႈယေး ဝႃႈၵဝ်သုတ်ႉတၢဝ်ႇႁူဝ်မႃး ၸူးမႃး မႃးသုတ်ႉတၢဝ်ႇႁူဝ်မႃး ၸူးၵဝ် ၵဝ်ဝဵၵ်ႈတႄႉၼႃႈမႃး ၸူးမႃး မႃးဝဵၵ်ႈတႄႉၼႃႈ ၸူးၵဝ် ၶိမ်ၵၼ် ၼိုင်ႈ ၵူႈပွၵ်ႈၼႆႉ ၼႃးၼိုင်ႈတူင်ႈ ႁိူၼ်းၼိုင်ႈလင် ၽင်ၸႃႇၵႃႉဢၢပ်ႈပၼ်မၼ်းမူတ်းမူတ်းၵွၼ်ႇၼႃႇ။ ၵူႈပွၵ်ႈ မိူဝ်ႈလဵဝ်ၼႆႉ ႁူဝ်မႄႈမိုဝ်းၼႆႉၵေႃႈ ပီႈၼွင်ႉၵၼ်ၶၢမ်ႇဝတ်ႉ လုမ်းတြႃးတေႃႇၼႃႇ။ ပဵၼ်ၸိူင်ႉၼၼ်လႄႈ ၼႆဝႃႈ ပီႈၼွင်ႉၵၼ်ဢွၵ်ႇဢႅတ်ႇ ဝႆႉၸႂ်ၵႅပ်ႈ ၼွၵ်ႈၼႅၵ်ႈမိူဝ်ႇၸၢင်ႇၸၢၼ်ႇဝႃႈ။ ႁဝ်းမႃးတူၺ်းၼႆႉ ပဵၼ်ၸိူင်ႉၼႆဢႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ၼႂ်းပွၵ်ႉၼႂ်းယွင်ႇႁဝ်းၼႆႉ ဝႃႈမၼ်းထတ်းႁၢၼ်ၶွၼ်ႈၸႃႉ ပဵၼ်ႁိုဝ်ၵႂႃႇ ပေႃးၼႆ မၢင်ႉႁႃငိုၼ်းၵူႈၽဝ်ႇ တူဝ်လႄႈၸႂ်ၸဝ်ႈၵဝ်ႇ တိုၼ်းလုမ်းလႃးဝႃႈ။ တူဝ်ႁဝ်းသဝ်း ၸႂ်ႁဝ်းၼဝ်ႈ ဝႃႈႁဝ်းဢမ်ႇတၼ်းသုၵ်ႈတၼ်းသီ ၵူဝ်ၼႃႈႁိူၼ်းႁဝ်း ဢမ်ႇၶိုၼ်ႈယႂ်ႇမႂ်ႇလီ ၵူဝ်ဢမ်ႇမီးငိုၼ်းၸိူင်ႉပိူၼ်ႈ ဢွၼ်ၵၼ်လမ်းငိုၼ်း ၶဝ်ဢမ်ႇလမ်းထမ်းတိုၼ်း လမ်းငိုၼ်းလၢႆလၢႆ ၵမ်ႈၽွင်ႈလမ်းလမ်းပေႃးတၢႆ ပေႃးဢမ်ႇမႃးႁိူၼ်း ၵေႃႈတၢႆပဵၼ်ပေႃးတၢင်းလႄႈ လမ်းငိုၼ်းလၢႆလၢႆ လမ်းလမ်းပေႃးတၢႆ ပေႃးဢမ်ႇမႃးၶိုၼ်းၼႃႇ မွင်ဝႃႈ မၼ်းလႆႈပဵၼ်ၸိူင်ႉၼၼ်ၵႂႃႇ။ မၢင်ႉႁႃငိုၼ်းၵူႈၽဝ်ႇ တူဝ်လႄႈၸႂ်ၸဝ်ႈၵဝ်ႇ လုမ်းလုမ်းလႃး ၵၢပ်ႈသိုဝ်ႉပၼ်ၶၢႆ ၶူဝ်းတွၼ်ႈလၢႆ မီးသေယိူင်ႈ ၸူမ်းသိုဝ်ႉၶၢႆ ဢုၵ်ႉၸႃႇ ႁူမ်ႈၶၼ်ႇထႃႇ တူဝ်ၶိင်းဝႃႈ။ ဢုၵ်ႉၸႃႇၵေႃႈၶၢႆ လဵပ်ႈၵမ်းၼိုင်ႈ သုတ်းၵိုၼ်းတူဝ်ၵေႃႈၶၢႆဝႃႈ။ ၶၢႆတူဝ်ၼႆႉ မီးသွင်မဵဝ်းဢႃႈ။ မီးမဵဝ်းၶႃႈႁႃႉ။ သွင်မဵဝ်း။ ၶၢႆယူဝ်းယူဝ်းမဵဝ်းၼိုင်ႈ ၶၢႆဢမ်ႇယူဝ်းမဵဝ်းၼိုင်ႈ။ ၶၢႆယူဝ်းယူဝ်း ဝႃႈပဵၼ်ႁိုဝ်ၼႃႇ ၶၢႆၶႂ်ႈမုင်းသိင်ႇမုင်းၵွၼ်း ၶႂ်ႈမုင်းတီႈယူႇတီႈၼွၼ်း ၶႂ်ႈၼိုင်ႈ ၶၢႆမႄႈမႄႈႁိူၼ်းမႄႈယေး ပိူင်ၼႃႈႁဝ်း ပီႈဢဝ်မိူဝ်းၸွႆႈဢိတ်းၼိုင်ႈ တေပၼ်ဝၼ်းၵႃႈႁိုဝ်လႄႈဝႃႈ။ ၶၢႆယူဝ်းယူဝ်းၶႃႈၼႃႇ။ ၵဝ်ၶႃႈယွၼ်းပၼ်မိုၼ်ႇသွင်မိုၼ်ႇ ဢႃႈ ၵမ်ႈတၼ်းယူဝ်း တၢင်းၼၼ်ႉပၼ် 100,000 ၵေႃႈဝႃႈ တေၵႂႃႇတၢင်းပုၼ်ႉၵူၺ်းယဝ်ႉ။ တီႈလႂ်ၶၢႆၵႂႃႇ ၵႃႈၵႂႃႇၸွႆႈတီႈၼၼ်ႈဝႆႉ။ ၽႂ်မီးငိုၼ်းၵေႃႈ ပၼ်မၼ်းၼမ်ၵေႃႈ မၼ်းလႆႈၵႂႃႇတီႈၼၼ်ႈလႆႈဝႆႉ။ ပေႃးဢမ်ႇပၼ်ငိုၼ်းၼမ်ၵေႃႈ ဢမ်ႇတၼ်းၸွႆႈႁႄႉ။ ပေႃးဝႃႈႁဵတ်းၸႃႇၵႃႉလၢႆလၢႆၶိုၼ်း မီးဝၼ်းၼႃႇ။ မႃးတူၺ်းပဵၼ်ၸိူင်ႉၼၼ် ႁွင်ႉၶၢႆယူဝ်းယူဝ်းၼႆႉၵေႃႈ ၶၢႆႁႅင်းၼၼ်ႉၼႃႇၼႃႇ။ ၵႂႃႇၸွႆႈၼၢႆႇၵေႃႈ လူဝ်ႇၼပ်ႉဢဝ်ၼၢႆႇၵေႃႈ ၸွႆႈသွင်ၼၢႆႇ ၼပ်ႉဢဝ်သွင်ၼၢႆႇ။ ၵၢၼ်ၸွႆႈလၢႆမီးဝႃႈ ၸူမ်းသိုဝ်ႉၶၢႆဢုၵ်ႉၸႃႇ ႁူမ်ႈၶၼ်ႇထႃႇ တူဝ်ၶိင်း သိၼ်ႁႃႈသွၼ်ႇႁၢႆႁူတ်း ႁႂ်ႈဢမ်ႇဢူတ်းယိူၼ်ႉၵၼ်ႈ ၸိူင်ႉႁဝ်းဝႃႈမိူဝ်ႈၵႆႈၼႃႇ။ ၶၢမ်ႇလႆႈၶၢမ်ႇယူႇ ၶၢမ်ႇသဵင်လင် ၶၢမ်ႇမၢင်ႁႅင်းႁႅင်း ၶၢမ်ႇသႂ်ႇမျၢတ်ႈ မျၢတ်ႈသႂ်ႇဢူတ်ႇ မႃးၵူတ်ႇတူၺ်းလီလီ ၸပ်းၸိူင်ႉႁဝ်းဝႃႈၼၼ်ႉၼႃႇ။ ယွၼ်ႉပိူဝ်ႈသိၼ်ၼႆႉ မၼ်းၸပ်းတီႈတူဝ်လႄႈ ၵမ်ႈၽွင်ႈၵူဝ်ၵၼ်ၼႃႇ၊ ၵူၼ်းတေႃႇၵူၼ်း ပိၼ်ႇၵူဝ်ၵၼ်ၵေႃႈၼႃႇ။ တီႈတႄႉလႄႈ ၵူၼ်းတေႃႇၵူၼ်း မႃးႁဵတ်းၵေႃႉၵၼ်ၼႆႉ ယုမ်ႇယမ်ၵၼ်ၼႆႉ ၸႂ်ဢိင်ၶိင်းပိုင်ႈလႄႈ တေႃႇမႃးယူႇၸွမ်းၵၼ် ပဵၼ်ပွၵ်ႉပဵၼ်ယွင်ႇ ထွမ်ႇမႃး ပိၼ်ႇၵူဝ်ၵၼ်ၼႃႇ ၼႃႇ။ ၶိုၼ်းတေႃႇၶိုၼ်းၵေႃႈ ၵူဝ်ၵၼ်၊ ၵူဝ်ၼွင်ႉ ယွၵ်းမႃးၸူးပီႈဢၢႆႈ ဝႃႈမၼ်းၵေႃႈလႆႈႁဵတ်း တႃႇၽူႈတၢႆၵေႃႈယဝ်ႉ ထႅင်ႈမၢၼ်ႇၵေႃႈလႆႈ ၶမ်းၼႆႉ ၸူးၼွင်ႉၼႃႇ။ ၶိုၼ်းဝႆႉၽၵ်းတူၼၼ်ႉ ၼွင်ႉဝႆႉ ၼွင်ႉၸၢႆးပီႈၵေႃႈ ဝႆႉၽၵ်းတူၼႆႉ။ ႁဵတ်းၼၼ်ၵႂႃႇၼႆႉ ပေႃးၵၢင်ဝၼ်းတူၵ်း ႁူဝ်မူၵ်းၶိုၼ်ႈ ၵူဝ်ငိုၼ်းႁဝ်းၶမ်း ၵူဝ်ၶမ်းႁဝ်းႁၢႆ ၵူဝ်မၼ်းလၢႆႁဝ်း ၶႅပ်းၶဝ်ႈပႆမူတ်းမူတ်းဢႃႈ။ ၵမ်းလိုၼ်းသုတ်းၼၼ်ႉၵႃႈၼႆႉ သုတ်းတီႈၽြႃးယင်းလႆႈၶတ်းၶေႃး ဢတိၼ်ႇၼတၼ်ႇႁႃႇ ၽမ်ႇၵျၢင်ႉၵမ်လူင် ၸင်ႇလႆႈၶူင်ဢွၵ်ႇ ၵူႈတွၵ်ႇၵိူၼ်ႇ လဵၵ်းၶူဝ်းတွင်း သွင်ႇသေႃး သွတ်ႇၶိုၼ်ႈမႃးၵတ်းယၢပ်ႇ သုတ်းတီႈယုၵ်ႉႁၢင်ႈၵူဝ်တေႃႇၼေႃႇ ၶမ်းၽြႃးၸဝ်ႈႁဝ်းယဝ်ႉ ယင်းလႆႈပႅပ်ႉၵူၼ်းလၵ်ႉ ၶတ်းမၢၵ်ႇသေႃး ႁူႉလဵၵ်ႉႁႂ်ႈပဵၼ်ၽၢပ်ႈ ပဵၼ်ၽၢပ်ႈ တၢင်းယၢမ်းၵူၼ်းမိူၵ်ႈယွၵ်းမၢၵ်ႇ ၸင်ႇလႆႈယၢပ်ႇၽႃႈၵႃႈငိုၼ်းမၢၵ်ႇသေႃးသဵင်ႈ ႁူဝ်မိုၼ်ႇသႅၼ်ၵႅပ်ႈမႃးယဝ်ႉ။ ဢူဝ်ႈ ၼေႃႈ ၶႃႈၵႂႃႇတူၺ်း တႃႇလူင်ၵၢင်ႉမေႃလူင် သီႇပေႃႉၼႆႉ မျၢတ်ႈၼႃႇဝႃႈ ၸိုဝ်ႈသဵင်မၼ်းလင်မိူင်းတႆးဢႃႈ။ ဝႃႈၵူၼ်းႁဝ်းၺႃးၽေးၽိုၼ်းၽေးၽႆး ၽူႈလၵ်ႉၵူၼ်းၸူၼ်ၼႆႉ ၵႂႃႇပိုင်ႈမၼ်းၸဝ်ႈ လႆႈယူႇတၢင်းၼွၵ်ႈ ၽူႈလဵၵ်ႉၼႆႉ ပိုင်ႈၽြႃးပဵၼ်ၸဝ်ႈၶႃႈ ႁဝ်းတၵႃႇ ၶႃႈတၵႃႇ ၶႃႈတပႄး ၶေႃလွတ်ႈၽေး ၽူႈလၵ်ႉၵူၼ်းၸူၼ် ၽူႈၵူၼ်းၵဝ်း ႁႂ်ႈၸွႆႈပၼ်ၶႃႈတၵႃႇႁဝ်းသေၵမ်းၶႃႈ ၼႆ ယူႇၼွၵ်ႈၼႆႉ ဝႆႈယွၼ်းသူး သင်ၸိူဝ်ႉၽြႃးပဵၼ်ၸဝ်ႈ ၸၢင်ႈလၢတ်ႈၼႃႇ ၵဝ်ၶႂ်ႈၵႂႃႇၸွႆႈသူယဝ်ႉ ၵူၺ်းၵႃႈ သူၸွႆႈၵဝ်ၵမ်းမူတ်းလႄႈ။ ၵဝ်လႆႈၵႂႃႇၸွႆႈသူယဝ်ႉ ၵူၺ်းၵႃႈ သူၸွႆႈၵဝ်ၵမ်းမူတ်း ၵဝ်လႆႈတုၵ်ႉထွင်ႇဝႆႉမူတ်းလႄႈၼႃႇ။ ၵဝ်ယူႇၼႂ်းၶွပ်ႇလဵၼ်း မႃးတူၺ်းၼႆႉ မိူဝ်ႈၼၼ်ႉၵေႃႈ ၵေႃႈ ဢတိၼ်ႇၼတၼ်ႇႁႃႇ ၽမ်ႇၵျၢင်ႉၵမ် ၶၢမ်ႇၼႆႉ ၶၢမ်ႇၼမ်ၼမ် ဝႃႈၵူၼ်းၵမ်ဢေႇ ၵဝ်တေမိူဝ်းတႅၼ်း ပေႃးၵူၼ်းၼႆႉ ႁႃမီးယၢမ်းဢွၼ်ၵၼ်ၼႃႇလႃႈ။ ၵေႃႈမႅၼ်ႈဝႃႈၼႆ ၵူႈမီးယၢမ်းမႃး ၵူႈမၼ်းလႃႈလႄႈ လႆႈၸၵ်းဢဝ် ၶျေႃးလဵၵ်းႁူဝ်တွင်းၼၼ်ႉၼႃႇ ၵေႃႈႁဵတ်းလုမ်းလႃးပႂ်ႉပႃး ပဵၼ်ၶူဝ်းၶွင်ႁဝ်းမၼ်းၼၼ်ႉၼႃႇ။ ၼႆႉႁဝ်းမႃးတူၺ်းၼႆႉ သိၼ်ႁႃႈသွၼ်ႇႁၢႆဝွတ်ႈ ဢမ်ႇဢူတ်းယိူၼ်ႉၵၼ်ႈ ႁဵတ်းၵေႃႉၵၼ်ယၢပ်ႇယၢပ်ႇ ဝူတ်ႈသိုဝ်ႉၸၢၵ်ႈတၢင်တႅၼ်းဝႃႈ ဢဝ်လုၵ်ႈလဵင်ႉမႃး မႃးႁဵတ်းၼႃး ဢၼ်မၼ်းႁဵတ်းဢွၵ်ႇပၼ်ႁဝ်း မီးၼိုင်ႈၽၢႆး ငရၢႆးႁဝ်းဢႃႈ ၸွမ်းသေၸွမ်းယွင်ႇ မီးပဵၼ်တၢင်ႇ ၵေႃႈမၼ်းလုၵ်ႈလဵင်ႉၽႂ်ဢႃႈ ၽိတ်းၽႂ်ဢႃႈ ၵိၼ်လဝ်ႈ ၵမ်းယွၼ်းၼိူဝ်ႉ ၵမ်းယွၼ်းလဝ်ႈ လုၵ်ႈၶၢၼ်ႉသုၵ်ႉသၵ်ႉ ဢတ်ႉတဝူတ်ႉၸၵ်ႉ မၼ်းၼၵ်းဢဝ်လႄႈဝႃႈၼႆ။ ယဝ်ႉၵႃႈပၢၼ်မိူဝ်ႈလဵဝ်သမ်ႉ ၵႃႈပၢၼ်သင် ၸဝ်ႈမိုဝ်းလႆႈယၢပ်ႇ ၸဝ်ႈၸၢၵ်ႈမီးၵၢၼ်ဝႃႈ ၸဝ်ႈမိုဝ်းလႆႈယၢပ်ႇ ၸဝ်ႈၸၢၵ်ႈမီးၵၢၼ် ၸဝ်ႈမိုဝ်းဢၼ်လႆႈၵိၼ်ၸၢင်ႈသွမ်ႈၼႃးၼႆႉ ပေႃးၸၢၵ်ႈသွမ်ႈၼႃးဢွၵ်ႇမႃးၼႆယဝ်ႉဝႃႈ ဢၼ်ၵႂႃႇႁႃၵိၼ်ၸၢင်ႈထႆၼႃးၼႆႉ ပေႃးၸၢၵ်ႈထႆၼႃးဢွၵ်ႇမႃးယဝ်ႉ ၵူၼ်းၵိၼ်ၸၢင်ႈထႆ ဢမ်ႇၽႂ်ဢေႃႈ။ ၸဝ်ႈမိုဝ်းလႆႈယၢပ်ႇ ၸဝ်ႈၸၢၵ်ႈမီးၵၢၼ် ယဝ်ႉၸဝ်ႈၸၢၵ်ႈတေႃႇၸဝ်ႈၸၢၵ်ႈၵေႃႈ ၸဝ်ႈၸၢၵ်ႈဢွၼ်ႇလႆႈပူင် ၸဝ်ႈၸၢၵ်ႈလူင်လႆႈႁဵတ်း ဝႃႈၵမ်းၼႆႉၼႃႇ။ သိုဝ်ႉၸၢၵ်ႈဢွၼ်ႇမႃး ဢလၢင်းယင်းမႂ်ႇၶိုၼ်းႁိုဝ် ၸိူဝ်းမီးငိုၼ်းၵေႃႈ ၸၢၵ်ႈလူင်မႃးတၢပ်ႈပႅတ်ႈႁိုဝ် ႁဵတ်းၵိၼ်ၵၢၼ်လႄႈၼႆႉ 20 ႁုၼ်ဢဝ်ၼႆႉၼႃႇ ပေႃးလူဝ်ႇၶိုၼ်းၶၢႆပေႃးပႅတ်ႈလႃႈ ၵႃႈပၢၼ်တတ်းၼႃႈဝႃႈ ၸၢၵ်ႈဢွၵ်ႇသူၼ်ႈသိၼ်သၢၼ် ၵူၼ်းႁၢမ်းၵၢၼ်လိူင်ႇၽေး ဢမ်ႇမီးၵၢၼ်မိူၵ်ႈမၢပ်ႇ တႃႇပတ်းမၢင်ၵူႈလၢႆး လၵ်ႉလိူတ်ႈၸူၼ်မၢပ်ႇၵဝ်း ၶၢႆယႃႈမဝ်းသူႇမိုတ်ႈ တင်ႈပၢင်လွင်းထူဝ်းထီႇ ဝူၼ်ႉၵျၢမ်ႇသီႇႁႃငိုၼ်း ၸႂ်ၵူတ်ႉမိူၵ်ႈယႂ်ႇမႃး ၸႂ်တြႃးမွတ်ႇဝွတ်ႈ လၢတ်ႈၼႄၵၼ်ထွမ်ႇ ၼႂ်းပွၵ်ႉယွၵ်ႇဢူၼ်ဢပ်း ၶိင်းၵႄႇၵၢင်ႉပေႃးၵူဝ် ၽႂ်ဢွၼ်ႁူမ်ႇလႆႈၼေႃႈ။ တႄႉသႄႉမႃးဝႆႉ ၵဵပ်းၶွင်ၶႂ်ႈလႃႈ မႃးတၢင်ႇၶဝ်ၵေႃႈ ၶႂ်ႈယွမ်းၽွမ်ႉဢႃႈ ပေႃးလႆႈႁႃတၢင်ႇပူႇၵႄႇပူႇၶွင် ၽႂ်ႁဵတ်းပူႇၵႄႇပူႇၶွင်လႄႈ ႁၢမ်ပွင်ႁၢမ်မွင်းတႃႇသေႇ ၵွပ်ႈပိူဝ်ႈၵႂႃႇၵိုၼ်းၵိုၼ်း ၵွပ်ႈပဵၼ်မႃးလႄႈ ပိူၼ်ႈၼႆႉၵေႃႈ ၵႂႃႇၸွမ်းသဵင်လႄႈ သဵင်ယၢင်ႈမူတ်းယဝ်ႉ ၶိုၼ်းပူႇၵႄႇပူႇၶွင်မႃး ႁၢမ်ပွင်ႁၢမ်မွင်း ၶိုၼ်းပဵၼ် မိူၼ်ၼၼ်ၼႃႇ။ ယဝ်ႉ ၶိင်းၵႄႇၵၢင်ႉ ပေႃးၵူဝ်ၽႂ်ဢွၼ်ႁူမ်ႇလႆႈ ပေႃးၽႂ်ဢွၼ်ႁူမ်ႇလႆႈ ၽႂ်ဢမ်ႇၶႂ်ႈႁဵတ်း ၵမ်းလိုၼ်းသုတ်းၼႆႉ ၽႂ်ၵေႃႈၼဵတ်း ၽႂ်ၵေႃႈယုပ်ႈယုပ်ႈၼဵတ်းၼဵတ်း ၽႂ်ဢမ်ႇၶႂ်ႈႁဵတ်းလႆႈၵေႃႈၼႆႉ ၽႂ်ၵေႃႈၶျေႃႉလူင်း ၶျေႃႉလူင်း ပေႃးတေႁႃလၵ်းႁႃလႅမ် ၵေႃႈပိူၼ်ႈႁႅမ်ဝႃႈ ၶိင်းၵႄႇႁဵတ်းဢေႇ ၵိၼ်ငိူဝ်ႈပဵၼ်ႁႅမ် ၼၼ်ႉလၵ်းၼၼ်ႉၼႃႇ။ တေၸၢင်ႈၼႆႉ ၵိၼ်ငိူဝ်ႈဝၼ်းဝၼ်း သမ်ႉမႃး 2 ဝၼ်းၵေႃႈ ဢမ်ႇႁတ်းလၵ်း၊ 3 ဝၼ်းၵေႃႈ ဢမ်ႇႁတ်းလၵ်း။ တေႃႇပေႃးတၢႆဢႃႈ ၸွင်ႇမၼ်းလၵ်းၽႂ်ဢမ်ႇႁူႉ ဢဝ်ပႆဢဝ်ငိူဝ်ႈတႄႉၵေႃႈလႆႈဢႃႈ။ မိူၼ်ၸဝ်ႈၶဝ် ၶဝ်ၸႂ်ႁႃငိုၼ်း တၼ်းၸၢႆႇၼၼ်ႉၼႃႇ။ ၶတ်းၸႂ်ႁႃတၢင်းႁူႉတၢင်းမေႃ ဢမ်ႇတၼ်းဢွၼ်ႁူဝ်ၼမ်းၼႃႈၼႆၵေႃႈ မိူၼ်ၸိူင်ႉႁဝ်းႁႃငိုၼ်းလႆႈ ၸၼ်ၸၢၼ်ႇယူႇ မိူၼ်ၼၼ်ၼႆၵေႃႈဝႃႈၼႃႇ ၶိတ်းၵႄႇၵၢင်ႉ ပေႃးၵူဝ်ၽႂ်ဢွၼ်ႁူဝ်ဢမ်ႇလႆႈ ၵေႃႈယင်းပေႃးႁဵတ်းဢွၼ်ႁူဝ်မႃး တုၵ်ႉၶတႄႉ ၵေႃႉသၢၵ်ႈတၢင်း ၵေႃႉမွင်းသိပ်းဢႃႇယီႇ ၵေႃႉမွင်းမီးဢႃႇႁႃႇ ၵေႃႉမွင်းၵႂႃႇ ၵေႃႉမွင်းၵိုတ်း ၵိုတ်းသဵင်ပေႃးႁၢပ်ႇ ၶိင်းၵႄႇယၢပ်ႇ ပေႃးၶႂ်ႈတၢႆ ၵူၼ်းဝၢၼ်ႈလၢႆတူၺ်းၼႃႇ။ ၵမ်းၼႆႉ မၼ်းၵေႃႈ မိူၼ်ၵၼ်ၼႃႇ ၶဝ်ၵေႃႈ ၶႅၼ်းဝႆးဝႆးၵၼ်ၼႃႇ။ ၵမ်းလိုၼ်းသုတ်းၼႆႉ ၶဝ်ၵေႃႈ ဢမ်ႇမီးၶိင်းၵႄႇပွၵ်ႉ ၶိင်းၵႄႇယွမ်ႇ ၶဝ်ၵေႃႈ ဢမ်ႇလႆႈၼေႃႈ။ ၶုၼ်မိူင်းၵေႃႈ ဢမ်ႇၸၢင်ႈယိပ်းၸၢင်ႈၵမ် ပေႃးၶိင်းၵႄႇၵေႃႉလဵဝ် ဢမ်ႇတႄႉၵေႃႈ ႁဵတ်းၶိင်းၵႄႇၼမ်ၼမ်လႄႈ ၶိင်းၵႄႇလူင် ၶိင်းၵႄႇၵၢင် ၶိင်းၵႄႇႁၢင် ၶိင်းၵႄႇပၢႆ ၼမ်လၢႆ ၶိင်းၵႄႇၵၼ်ၽၵ်းဝႃႈၼၼ်ႉၼႃႇ။ မႃးလႆႈလင်ၵေႃႈ မီး 15 ၶိင်းၵႄႇမီး 15 ၶႃႈဝၢၼ်ႈမီး 10 ႁိူၼ်း ၵမ်းၼႆႉပဵၼ်ၽၢႆႇၼမ်ႉ ၵမ်းၼႆႉၽၢႆႇတႆး ၵမ်းၼႆႉၽၢႆႇတႆး ၵမ်းၼႆႉၽၢႆႇၼမ်ႉ ၼမ်ႉၼၼ်ႉၼႃႇ ၵမ်းၼႆႉၽၢႆႇၼမ်ႉ ၵမ်းၼႆႉၽၢႆႇၾႆး ၵမ်းၼႆႉၽၢႆႇတႆး ၵမ်းၼႆႉၽၢႆႇမၢၼ်ႈ ၶိင်းၵႄႇလၢႆလၢႆ ၵမ်းၼႆႉႁဵတ်းငၢၼ်းႁူဝ်ၵၼ်ၼႆ ၵမ်းၼႆႉ ၵူၼ်းဝၢၼ်ႈၼိုင်ႈၶွင်ႉလႄႈ ၸိူင်ႉၼႆ ၸိူင်ႉၼႆ ၵူၼ်းၼႆႉ တုၵ်ႉၶၼႃႇ မိူၼ်ၼၼ်ၼႃႇ မၢင်တီႈမၢင်တွၼ်ႈ ပေႃးပဵၼ်ၼၼ်ၵေႃႈ ၶိင်းၵႄႇၼမ်ၼႃႇ ၶိင်းၵႄႇမီး 15 ၶႃႈဝၢၼ်ႈမီး 10 ႁိူၼ်း ၶႃႈဝၢၼ်ႈယွၼ်းပျႃႉသၼ်ႇတႃႇၼႆႉ ယွၼ်းလူတ်ႉၶိင်းၵႄႇ ပေႃးၵေႃႉၼႆႉႁႃလူတ်ႉၶိင်းၵႄႇ ဢမ်ႇၸၼ်ၶိုၼ်ႈ ၵေႃႈယင်းပွင်လူတ်ႉၶိင်းၵႄႇ ဢမ်ႇလႆႈယွၼ်း ၽႂ်ၵေႃႈ ပေႃးလူတ်ႉၵေႃႈ လူဝ်ႇလူတ်ႉမူတ်းမူတ်း လူတ်ႉၵၼ်မူတ်းမူတ်းဢႃႈဝႃႈ ၵမ်းလိုၼ်းသုတ်းၶိုၼ်း ၽူတ်ႉထႅင်ႈၵမ်းမႃး ႁဵတ်းၶိင်းၵႄႇပၼ်ႇ ၸူၵ်းမႄးဢဝ် ၼိုင်ႈဝၢၼ်ႈၼႆႉ ၼိုင်ႈလိူၼ်ၼႆႉ ႁဵတ်းၼိုင်ႈႁိူၼ်း ၼိုင်ႈႁိူၼ်းၼၼ်ႉၼႃႇ။ မၢင်လိူၼ်ၶိင်းၵႄႇ ၺႃးမႄႈႁၢင်ႉ၊ မၢင်လိူၼ်ၶိင်းၵၢင်ႉ ၺႃးမႄႈမၢႆႈ၊ မၢင်လိူၼ်သမ်ႉၺႃးဢၢႆႈတိုဝ်ႉ၊ မၢင်လိူၼ်ၼႆႉ ၺႃးၵူၼ်းဝႃႈ ႁိုဝ်ပဵၼ်ႁိုဝ် ၶႂ်ႈၵိုင်ႇငိုၵ်းၼၼ်ႉ။ ၵေႃႉႁဵတ်းသမ်ႉႁူႉ ၵေႃႉႁူႉသမ်ႉၺႃးမၼ်းႁဵတ်း ဢဝ်ပၼ်ႇလူင်းႁႂ်ႈလႆႈၼႃႇ။ ဝႃႈၼႆၼႃႇ ၶႃႈၵူႈမႃးၸိူဝ်းၼႆႉၼႆႉ ၸွင်ႇၸိုဝ်ႈဢပုမ်ႇၼႆၶႃႈၵႃႈ။ ပဵၼ်ဢပုမ်ႇလႆႈလႄႈ ပဵၼ်ဢႃႇ မိူဝ်ႈၼၼ်ႉ ဢပုမ်ႇၼႆႉ လိၵ်ႈဢၢၼ်ႇတႄႉတႄႉမၼ်းၶႃႈ၊ တႄႉတႄႉမၼ်းဝႃႈ ၸိုဝ်ႈဢပုမ်ႇ ဢမ်ႇယူႇမႃးပဵၼ်မႃးတႄႉတႄႉယဝ်ႉ။ ပေႃးပဵၼ်ၸိူင်ႉၼႆၵႂႃႇ မိူဝ်ႈၼႆႉ ၶိင်းၵႄႇၵၢင်ႉၵေႃႈ ၵူဝ်ၽွၼ်းႁူမ်ႇလႆႈ ၶုၼ်မိူင်းၵေႃႈ ၶိင်းယၢပ်ႇ ၼိုင်ႈၵေႃႉတၢပ်ႇၼိုင်ႈလၢႆး ၵမ်းလိုၼ်း ၵူၼ်းၽၢၼ်ၼႆႉ ၵူၼ်းမီးႁူမ်ႈၵၼ် ၶၢမ်ႇငၢႆႈပႅတ်ႈသဵင်ႈၼႆဝႃႈ။ ၵမ်းလိုၼ်းၼႆႉ ၵူၼ်းၽၢၼ် ၵူၼ်းမီးႁူမ်ႈၵၼ် ၶၢမ်ႇငၢႆႈသဵင်ႈသဵင်ႈဝႃႈ။ ၵူၼ်းမီးၶၢၼ် ၵူၼ်းမီးၼႆႉ ၶၢၼ်ၸႂ်သေၵူၼ်းၽၢၼ်ဝႃႈ ပေႃးမိူၼ်ၼၼ်ၼႃႇ။ ပေႃးၶီႈလၵ်ႉ ၶီႈလဝ်ႈ ၶီႈယႃႈၼႆ ၶၢမ်ႇငၢႆႈမေႃဢူၼ်ႇဢွၼ်ႇၼႆ ၸဝ်ႈဢုၵ်ႉၸႃႇၼႆ ၶၢမ်ႇငၢႆႈမေႃလူင်ဢႃႈ။ ပိူၼ်ႈယင်းပႆႇမႃးထွၵ်ႈႁိူၼ်း ပေႃးႁဝ်းငိၼ်းၶၢဝ်ႇ ၶီႈယႃႈထွၵ်ႈႁိူၼ်းတၢင်းပုၼ်ႉၼႃႇၼႆ သထေးၼွၼ်းဢမ်ႇလပ်းဢႃႈ။ ၸူဝ်ႈသထေးၵႂႃႇၵျွင်း လႄႈ ၸဝ်ႈသြႃႇမႃးယွၵ်ႇပၼ်ၵၼ်ၵေႃႈ မီးၵေႃႈႁိူၼ်း သထေးၵေႃႈ ၸၢင်ႈမႃးၵၢၼ်မႃးၵျွင်း ပႆႇတၢႆၵေႃႈ ပဵၼ်ပိၵ်ႉတႃႇလိပ်းဝႆႉဝႃႈ။ ပေႃးၵႂႃႇသမ်ႉ မၼ်းမႃးလၵ်ႉမႃးၵမ်တႄႉ တုၵ်ႉၶမူတ်းဢႃႈၼႃႇ။ ပတိၸ်ႉၸသမုပ်ႉပၢတ်ႈပၼ်ႇတူဝ်ဝႃႈ ၼိုင်ႈႁိုင်ၼိုင်ႈလီ ၼိုင်ႈႁိုင်ၼိုင်ႈထူပ်းၶီမႃးတိၵ်းတိၵ်း ပဵၼ်ၸိူင်ႉၼႆ ၵမ်းလိုၼ်းသုတ်းၼႆႉ လုၵ်ႈပိူၼ်ႈဢိၵ်ႇလၢၼ်ႁဝ်း ပဝ်ႇပူႇ ပဝ်ႇပူႇ ဢၼ်ၵိၼ်ယႃႈၵိၼ်ၽီ တေၸၢင်ႈမႆႈၸွမ်းဢုၵ်ႉၸႃႇ သႂ်သမ်ႉမႃးမႆႈၸွမ်းပုတ်ႉတႃႇလုၵ်ႈလၢင်း သႂ်သမ်ႉမႃးပဵၼ်ၵႂႃႇၸိူင်ႉၼႆယဝ်ႉၼႆ ႁိူၼ်းတေႃႇဝၢၼ်ႈတေႃႇဝၢၼ်ႈ ဢမ်ႇႁူႉၸၵ်းၵၼ်၊ ပွၵ်ႉတေႃႇပွၵ်ႉ ဢမ်ႇႁူႉၸၵ်းၵၼ်၊ ႁိူၼ်းတေႃႇႁိူၼ်း ဢမ်ႇႁူႉၸၵ်းၵၼ်၊ သႂ်သမ်ႉမႃးၵူၼ်းႁိူၼ်းလဵဝ်ၵေႃႈ ဢမ်ႇႁူႉၸၵ်းၵၼ်၊ သႂ်သမ်ႉမႃးၽူဝ်မေးၵၼ်ၵေႃႈ ဢမ်ႇႁူႉၸၵ်းၵၼ် မႅၼ်ႈဝႃႈၼႃႇ။ ၸွင်ႇမီးၵႃႈႁႃႉ။ ႁူႉၸၵ်းၵႃႈ ႁူႉၸၵ်းတူဝ် ဢမ်ႇႁူႉၸၵ်းၸႂ်ၵၼ်ၶႃႈ။ ၽူဝ်လႆႈမႃးၵေႃႈ ဢမ်ႇဢၢပ်ႈမေး၊ မေးလႆႈမႃး ဢမ်ႇဢၢပ်ႈၽူဝ်။ ၽူဝ်လႆႈၵႂႃႇလႄႈၵေႃႈ ဢမ်ႇလၢတ်ႈမေး၊ မေးလႆႈၵႂႃႇလႄႈၵေႃႈ ဢမ်ႇလၢတ်ႈၽူဝ်၊ ႁူႉၸၵ်းတူဝ် ဢမ်ႇႁူႉၸၵ်းၸႂ်ဝႃႈ။ ယူႇၸွမ်းၵၼ် ဢမ်ႇႁူႉၸၵ်းၵၼ်ၼႆလႄႈ ၶႃႈၼႃႇဝႃႈၼႃႇ။ ပဵၼ်ၸိူင်ႉၼၼ်ၵႂႃႇ။ ဝႃႈၼႆ ႁဝ်းၶႃႈ ပေႃးမႃးထတ်းတူၺ်းလီလီၼႆ ၶၼ်ႇထႃႇၼႆဝႃႈ ငဝ်ႈၼႆႉ ႁဝ်းၶႃႈဢွၵ်ႇမႃးၼႆႉ ၼႆႉပဵၼ်ၶၼ်ႇထႃႇၶႃႈၼေႃႈ။ ပဵၼ်ၶႃႇထၢၼ်ႇ ထၢၼ်ႇၼင်ႇထၢၼ်ႇၾႆး လႄႈၸၢင်ႈလႆႈ ၾႆးၵိၼ် ၾႆးၼုင်ႈ ၾႆးယုင်ႈ ၾႆးယၢပ်ႇ လႆႈႁၢပ်ႇ လႆႈပႃး လႆႈလုမ်းလႃးၼႆႉသမ်ႉ ၾႆးၼႆႉသမ်ႉလႃးမၼ်းၼႃႇ ၶၢမ်ႈမႃးၼႂ်းပွၵ်ႉၽၢႆႇဝၢၼ်ႈသူၼ် ပဵၼ်ၵူၼ်းဢူၼ်ၵူၼ်းၵဝ်း ၵမ်းလိုၼ်းသုတ်း ၶၼ်ႇထႃႇၵူႈၵေႃႉ လႆႈထၢၼ်ႇမဝ်းသေသေ ပေႃးၸဝ်ႈၵဝ်ႇၼၢၼ်းတၢႆၼႆ ပဵၼ်လၢႆၸၢတ်ႈ မွင်ႇငရၢႆး မႆႈဝၢတ်ႈဝၢတ်ႈ ၼမ်မႃးတိၵ်းတိၵ်းဢႃႈ။ တေပႃးယူႇလႂ် တေသွၼ်ႈယူႇလႂ် ၽႂ်တေၸွႆႈႁဝ်း။ ႁဝ်းယွၼ်းၼေႃႈ ယွၼ်းတႄႉတႄႉ ဝႆႉၵႃႈယွၼ်းလႄႈ ႁၼ်ပၼ်လႄႈ ထိုင်ၼႆႉ ဢလူဝ်း ၶႃႈၶႅၼ်းၼႃႇ။ ပေႃးၵႂႃႇမိူင်း ပေႃးမိူင်းတႆးပွတ်းႁွင်ႇ ပေႃးၶႃႈပၼ်ၸိူဝ်းသီႇပေႃႉ တၢင်ႉယၢၼ်းမိူင်းယႂ်ႇၼႆႉ ပိူၼ်ႈဝႃႈ ၸရေးမေႃပၼ်ဢွင်ႇၵေႃႉၼိုင်ႈၼႆႉ။ ပေႃးၶႃႈပၼ်ပွၼ်းယွၼ်းသူးပၼ် ဢလူဝ်း ၶႅမ်ႉၼႃႇၼႃႇ။ ၽူင်းယႃၵေႃႈ ယႃႉပဵၼ်မူတ်းၵေႃႈလႄႈၼႃႇ၊ ၵၢၼ်ႁဵတ်းသင်ၵေႃႈလႄႈၼႃႇ။ ဝၢင်းၶႃႈဝႃႈ ဢိူဝ်ႈ ၼႆႉ ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ လွတ်ႈသေ ၽေးၼမ်ႉၽေးၼႆး ၽေးၽိုၼ်းၽေးၾႆး ၽေးမႆႈၽေးတွၵ်ႇ ၽေးဢွၵ်ႇၽေးလႃႇ ၽေးမၢၵ်ႇၽေးမိူၵ်ႈ ၽေးၸိူၵ်ႈၸၢင်ႈမတ်ႉ ၽေးၸၢင်ႈပတ်ႉၸၢင်ႈၶူပ်း ၽေးသူပ်းၽေးပၢၵ်ႇ ၽေးမၢၵ်ႇၸိုၼ်းၵွင်ႈ ၽေးႁွင်ႉလုၵ်ႈလႃႇ ယေႃးၵႃႇ ထီႇတိူဝ်ႉ ၽီၽိူဝ်ႉ တေႃးသူႇ ၽူႇၶၼ်မဝ်းပၼ်ႇတႃ ၽေးၶေးၶေး ၶတ်းၶတ်း ၵတ်းၵတ်း မႆႈမႆႈၼႃႇ။ ၽူႈၶႂ်ႈၵူဝ်ဝၢင်းၶူမ်းလင် ႁဝ်းတုၵ်ႉၵူဝ်သုတ်းငၢၼ်း မၢၵ်ႇတၢႆၽၢၵ်ႇၶမ်းမူင်း ၼိူဝ်ႉဢူင်ၸဵပ်းသႅပ်ႇ တၼ်းၼိပ်ႇသွင်ၶၢင်ႈ ပၢင်ၵီႈလူမ်းသေ မႃးလႄႇမွင်ၶေႃး တတ်းတေႃႇႁူလိုင်ႇ ပဵၼ်ပိုင်ႈၶေႃးၽႃႈ မီးယၢပ်ႇလၢႆ သမ်ႇပိူၼ်ႈတမ်ႇပိူၼ်ႈၸေႃႉ ၼႃၶေႃးယေႃးၵႃႇ တူႇလႃႇၶေႃးၵႃႈ ၸႂ်လီတူင်ႇပီႈမၢၵ်ႇလႅင်း ၶဵဝ်မႅင်းၶဵဝ်မူၺ်ႇ ဢိၵ်ႇလူၺ်ႈယေႃးၵႃႇ ဢမ်ႇသႃႇၼႂ်းလုၵ်ႇၸူႇမႃးၼႂ်းတပ်း ၸမ်မႃးၼႂ်းပွတ်ႇ တွတ်ႇမႃးၼႂ်းသႆႈ ၼိူဝ်ႉမႆႈယဵၼ် တၢင်းပဵၼ်ၶိူဝ်းလမ်း ၽႃႈမႃးၼႂ်းႁူဝ်ၼႂ်းဢွၵ်း ငၢၼ်းၸွၵ်းငၢၼ်းၵႃႈ ပဵၼ်သၢတ်ႈပဵၼ်ၶႅင် လွင်ႈလႅင်တၢင်းၶီႈမဵပ်း မီးတင်းမူတ်းတင်းသဵင်ႈ ၵႂႃႇၵႆၵႆ ပႆလိုၵ်ႉလိုၵ်ႉ ၵႂႃႇပၢၵ်ႇၸူဝ်ႈၵူၼ်း ႁႅၼ်သႅၼ်ၵူၼ်းၸူဝ်ႈမုင်ႈ သေယဝ်ႉလႄႈ တင်ႈတႄႇမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၼႆႉ မႂ်ႇသုင် ၶိုၼ်ႈယႂ်ႇမႂ်ႇသုင် တူဝ်တွၼ်း ဢမ်ႇယွၼ်းၵေႃႈမႃး ဢမ်ႇႁႃၵေႃႈႁၼ် ဢမ်ႇပၼ်ၵေႃႈလႆႈ တၢင်းဝႃႈယႃႇႁူႉ တၢင်းလူႉယႃႇၵူဝ် သူပ်းၵႂၢမ်းမႃးယမ် ၶဝ်ႈၼမ်ႉငိုၼ်းၶမ်းမႃးၼမ်ၼမ် ၶုၼ်မႃးမိူၼ်ၼင်ႇၼမ်ႉမေႃႇ လေႃႇမႃးမိူၼ်ၼင်ႇၼမ်ႉၵဵၵ်း ၵိၼ်ယႃႇမူတ်း သူတ်းယႃႇသဵင်ႈ ၼွၼ်းၶိုၼ်းလႆႈၶမ်းမိုၼ်ႇ တိုၼ်ႇမႃးလႆႈၶမ်းသႅၼ် ပဵၼ်မိူဝ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈပၢၼ် ၸၢတ်ႈပဵၼ်လႆႈၽၢၼ်သင်ၶႃႈၼႃႈၼေႃႈ။ ပေႃးယွၼ်းလႄႈ ႁၼ်ပၼ်လႄႈထိုင် လႆႈယၢင်ႇမႃး။ ၵူၺ်းဝႃႈ ၽြႃးပဵၼ်ၸဝ်ႈ တၢင်းၼိုင်ႈယွၼ်းမႃးႁၼ် တၢင်းၼိုင်ႈပၼ်ထိုင် ပေႃးသုမ်းထိုင်တိုၼ်းလႆႈၼႆဝႃႇ။ ၼႆႉ ၽြႃးပဵၼ်ၸဝ်ႈ ဢတ်ႉတႁိတၼေႃးၼႃႇထေႃး ၼႆဝႃႇ။ လူဝ်ႇလႆႈၶိုင်ဢဝ်ၸွင်ႇလႆႈဝႃႇ။ ပေႃးၵႂၢမ်းပၼ်ပွၼ်းယွၼ်းသူးၼႆႉ ၶႃႈယွၼ်းသူးမႃးၼမ်ၼႃႇၼႃႇ။ ၶႃႈမိူဝ်းယူႇသီႇပေႃႉ ၶႃႈၵေႃႈမိူဝ်းၶူးသွၼ် လုၵ်ႈႁဵၼ်းၼိုင်ႈပွၵ်ႈ ၼိုင်ႈပွၵ်ႈ ဢွၼ်ၵၼ်မႃးၵၼ်တူဝ်ၼမ်တႄႉတႄႉ။ ၶႃႈႁေႃးပၼ်ၵၢင်ၶမ်ႈ ႁေႃးပၼ်တဵမ်ဢူၵ်းတဵမ်ၸႂ် ၽိူဝ်ႇၵၢင်ၼႂ်မႃး ယေးမႃးၺွပ်းၵႂႃႇပႅတ်ႈဝႃႈ။ ၵၢင်ၶမ်ႈၼႆႉ ၶႃႈႁေႃးပၼ်တဵမ်ဢူၵ်းတဵမ်ၸႂ်ၶႃႈ။ ၵၢင်ၼႂ်ယေးၺွပ်းၵႂႃႇဝႃႈ ၶႃႈၼွၼ်းၶိုၼ်းၸွင်ႇထၢမ်တူၺ်း ၵွပ်ႈသင်လႄႈယေးၺွပ်း ၺွပ်းလႄႈယႃႈမႃႉဝႃႈ။ မႃးတူၺ်းၼႆႉ ၶႃႈပၼ်ဝႃႈ ပၼ်ၼႆႉ ပၼ်ၼႆႉ ၶႃႈပၼ်မူတ်းမူတ်းလူး ၶႃႈၽၢင်မၼ်းလူတ်းပူတ်းပၼ်သဵင်ႈသဵင်ႈယဝ်ႉ။ ဢႅဝ်ႇငဵတ်းၼႆႉ တိုၵ်ႉလႆႈၺွပ်းယူႇၼႃႇ။ တႄႇမိူဝ်ႈၼၼ်ႉၼႆႉ မိူဝ်ႈလဵဝ်ၼႆႉ ၶႃႈဢမ်ႇႁေႃးပၼ်ယဝ်ႉၶႃႈ။ ႁေႃးယဝ်ႉ ပေႃးၶဝ်မႃးၵၼ်ႇတေႃးၵေႃႈ ၶတ်းၸႂ်ၸူႉ ၶတ်းၸႂ်တွမ် ၶတ်းၸႂ်ႁဵတ်း ၶတ်းၸႂ်ႁွမ် ႁႂ်ႈၶတ်းၸႂ်ယူႇလီ မီးငိုၼ်း၊ ပေႃးမီးငိုၼ်းၵေႃႈ ႁႂ်ႈယူႇလီလီ၊ ႁႂ်ႈယူႇလီမီးငိုၼ်း၊ ပေႃးမီးငိုၼ်းၵေႃႈ ယူႇလီလီ။ ပေႃးပၼ်ၶၼႃႇၵေႃႈ ႁေႃးယၢဝ်းမႃးလႄႈ။ ဝႃႈၼႆ ဢၼ်ႁဝ်းၶႃႈၵုမ်မႃးၼႆႉ ပဵၼ်ဝူင်းဢတ်ႉတမႃႇၼ ၸိုဝ်ႈဝူင်းမဵတ်ႉတႃႇ ပဵၼ်ဝူင်းၶၼ်ႇထႃႇ၊ ၶၼ်ႇထႃႇပဵၼ်ၶႃႇထၢၼ်ႇ ထၢၼ်ႇၾႆး ၾႆးတုၵ်ႉၶ တုၵ်ႉၶၶၼ်ႇထႃႇၵႃႈ တုၵ်ႉၶဢတ်ႉတမႃႇၼ ၵိလေႇသႃႇ သမ်ႉၶဝ်ႈပႃးပႅင်းဝႃႈ။ ယွၼ်ႉပိူဝ်ႈႁဝ်းဢမ်ႇၸႅင်ႈ ႁဝ်းငမ်းငဝ်း ႁဝ်းထၢင်ႇလႆႈၵတ်းယဵၼ် ၼိုင်ႈၶႅၼ်းထူပ်းၶဵၼ်မူတ်းမူတ်း။ ပေႃးမႃးထူပ်းၶဵၼ် ပေႃးထတ်းတူၺ်းၼႆ ၽွၼ်းလီ ၽွၼ်းၸႃႉ မၼ်းပဵၼ်ၸိူင်ႉႁိုဝ်ၼႆ ပေႃးပဵၼ်ၸိူင်ႉၼႆၵႂႃႇယဝ်ႉၼႆ ၽွၼ်းႁၢႆႉမၼ်း ၼႂ်းဝၢၼ်ႈ ၼႂ်းပွၵ်ႉ ၼႂ်းယွမ်ႇ ၼႂ်းဝၢၼ်ႈ ၼႂ်းဝဵင်းႁဝ်းၶႃႈ ပဵၼ်မႃးၸိူင်ႉႁိုဝ်ၼႆ တၢင်ႇတၢႆၵေႃႈလႆႈတၢႆ ဢမ်ႇတၢင်ႇတၢႆၵေႃႈလႆႈတၢႆ ဢမ်ႇတၢင်ႇၶၢႆၵေႃႈလႆႈၶၢႆ ၽႃႇသႃႇ သႃႇသၼႃႇ ဢမ်ႇတၢင်ႇႁၢႆၵေႃႈလႆႈႁၢႆ ပိူၼ်ႈတၢင်ႇလူလၢႆၵေႃႈလႆႈလူလၢႆ ၶူဝ်းၶၢႆဢဝ်သမ်ႉလႆႈၶၢႆပေႃး ၶူဝ်းၶျေႃးမၼ်းလႆႈသိုဝ်ႉၵိၼ်ၵႃႈၼႃႇ။ ၼႆႉပဵၼ်ၽွၼ်းၸႃႉၸိူင်ႉၼၼ်ၼႃႇ။ ႁႅင်းႁဝ်းၵေႃႈယၢႆႈ ၵူၼ်းႁဝ်းၵေႃႈပၢႆႈ တၢၼ်ႇတၢႆၵေႃႈ ဢမ်ႇတၢၼ်ႇတၢႆၵေႃႈ သမ်ႉလႆႈတၢႆ ၵွပ်ႈႁႅင်းမီးၵႃႈယွတ်ႈၵႃႈယႃႈၼႃႇ မႃးႁႃၵေႃႈဢမ်ႇပၼ် ႁႃတီႈလႂ်ဢမ်ႇႁၼ် ၵူႈတႅၵ်ႈမၼ်းမိူၼ်ၸိူင်ႉလုၵ်ႈ လုင်းႁဝ်းၼႆႉၼႃႇ လုၵ်ႈၵူၼ်းၵေႃႉၼႆႉၵေႃႈၼႆႉၼႃႇ ပဵၼ်သႂ်ႇၵိင်ႇ လပ်းသိင်ႇၵၢင်ၶိုၼ်း လူဝ်ႇငိုၼ်း 300,000 ပဵၼ်မိုဝ်းတူႈ ၶႃႈဢၵူဝ်ယႂ်ႇၼမ်ၼမ်ၶႃႈ ၶႃႈဢီးလူၵုမ်ႇၵူဝ်မုင်းငမ်း လွၼ်ႉၶႃႈၼႆႉ လူၵမ်းၵမ်း ပေႃးဢမ်ႇၽၢၵ်ႇၶိုၼ်းၼႆ တၢႆယဝ်ႉၼႃႇ။ ဢႃးၵူဝ်ငိုၼ်း 300,000 မႃးတူၺ်းႁိူၼ်းတိုၵ်ႉတိုၵ်ႉသွမ်ႇသွမ်ႇ ဢီးၵေႃႈငိုၼ်းၸွမ်တိုၵ်ႉတိုၵ်ႉမီး လႅၼ်ႈၸူးႁိူၼ်းသထေး သထေးၵေႃႈ တေထၢင်ႇဝႃႈ မီးငိုၼ်းယူႇတႃႇသေႇ ယႃႇပေထၢင်ႇ တိုၵ်ႉငိုၼ်းၼႆႉ မိူၼ်ၸိူင်ႉႁၢင်ႈၼူၵ်ႉ ငိုၼ်းၼႆႉ မိူၼ်ၸိူင်ႉၼူၵ်ႉမႃး ပွၵ်ႈတိုၵ်ႉမိၼ်ဢွၵ်ႇလႄႇဝႃႈ ပႆႇမႃးႁၢင်ႈၼႃႇ။ မႃးတူၺ်းႁိူၼ်းႁဝ်းတႄႉ တိုၵ်ႉႁိူၼ်းတိုၵ်ႉသွမ်ႇသွမ်ႇ မႃးထူပ်းတူၺ်းငိုၼ်းၸွမ်တိုၵ်ႉ မီးသွင်သၢမ်ၵဵင်။ ၵူၼ်းၵေႃႉငိုၼ်း 300,000 ပဵၼ်မိုဝ်းမႃးႁဝ်းလႆႈႁိုဝ်။ ၸွင်ႇဢီးလူၶႃႈ။ ဢီးလူ ဢီးလူလၢႆလၢႆ ဢီးလူပွႆႇတၢႆဝႆႉၼႃႇ။ ၵေႃႈၵုမ်ႇၸွႆႈလႄႈလူး။ ဢီးလူ ဢီးလူလၢႆလၢႆ ဢီးလူပွႆႇတၢႆဝႆႉ။ ပေႃးမၼ်းၶိုၼ်ႈႁိူၼ်းလႆႈ 3,000၊ ၶိုၼ်ႈႁႅင်းႁိူၼ်းလႆႈ 2,000၊ လႅၼ်ႈႁႅင်းသီႇႁႃႈႁိူၼ်းၼႆလႄႈ မၼ်းလႅၼ်ႈႁႅင်းဢႃႈ။ လင်ႁိူၼ်း 400-500 ၼႆႉ ပေႃးလႅၼ်ႈလႆႈႁႃႈႁိူၼ်းလႆႈၼႆ ယႃႇပေထၢင်ႇ တေလႅၼ်ႈႁႅင်း။ လွင်ႈၼႆႉလႅၼ်ႈ လႅၼ်ႈဢဝ် လႅၼ်ႈၵႂႃႇၸူးပွႆးၸႃး ဢဝ်တိုၵ်ႇၼႃးဢဝ်ဢၢပ်ႈလႄႈၼၼ်ႉၼႃႇ။ ၵဝ်ၶႃႈလႆႈငိုၼ်း 300,000 ၶႃႈဢမ်ႇလႅၼ်ႈ ဢဝ်တိုၵ်ႇၼႃးဢၢပ်ႈၵွၼ်ႇၼႆလႆႈ လႆႈၵမ်းလဵဝ်။ ဢဝ်ငိုၼ်းၵႂႃႇ 300,000 ၼႆႉ ယႃႇမႃးၼၢင်းတႅၼ်း လုၵ်ႈဢွၼ်ႇသမ်ႉၼၢင်းၶႅၼ်း ငိုၼ်းၵေႃႈငၢမ်းတႅၼ်း ၼၢင်းတႅၼ်းမႃးၼႆၸိုင် ႁိုဝ် ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ ၶုၼ်ပိူၼ်ႈ ပိူၼ်ႈဢမ်ႇလႆႈဢႃႈ ပိူၼ်ႈဢမ်ႇမႆႈငိုၼ်းႁဝ်းၼႆႉ ပိူၼ်ႈဢမ်ႇလႆႈလူး ပိူၼ်ႈဢမ်ႇၵႃႉဢမ်ႇၶၢႆ ငိုၼ်းပိူၼ်ႈလႆႈလၢႆလၢႆမႃး ဢမ်ႇၸႂ်ႈၼႃႇ။ ၶႂ်ႈလႆႈယဝ်ႉၼႆ ႁဝ်းဢမ်ႇပၼ် ၵမ်းလိုၼ်းသုတ်း လုၵ်ႈၸၼ်ၼႃႇ ဢမ်ႇတၼ်းၶၢႆၵေႃႈ လႆႈၶၢႆယဝ်ႉဝႃႈ ဢမ်ႇႁၢႆၵေႃႈ တၼ်းလႆႈႁၢႆဢႃႈ။ ပေႃးဢမ်ႇလႅၼ်ႈၸူးတီႈၼၼ်ႈမႃးလႄႈ ပေႃးမႃးၶဝ်ႈၽႃႇသႃႇႁဝ်းၼႆ ၶိူဝ်းႁၢႆ ၽၢၼ်ႁၢႆ သၼ်ႇတၢႆၵေႃႈ တၢႆၵေႃႈၸွႆႈၼႃႇ။ ပေႃးၶရိတ်ႉသၢၼ်ႇၸွႆႈၵေႃႈ ၶရိတ်ႉသၢၼ်ႇတၢမ်းလဵဝ် ၸႂ်ႈၶႃႈ။ မိူဝ်ႈၽွင်းၶႃႈ ၶၢႆၸႂ်တူင်ႉယႅတ်ႉယႅတ်ႉ ဢၢင်ႈတေတၢႆလႄႈလႄႈၼၼ်ႉ ပဵၼ်ၸိူဝ်ႉၶိူဝ်းသင်ဝႃႈယဝ်ႉ ဢၼ်ၶိုၼ်းမႃးတိုတ်ႉဢဝ်သၢႆၸႂ်ၶႃႈ ၶိုၼ်းမီးၽီမီးၸႂ်ၶိုၼ်း ႁဵတ်းၵေႃႉပေႃႈမႄႈလုၵ်ႈလၢင်းၵၼ်ၵမ်းၼႆႉ ၼၼ်ႉပဵၼ်တႃႇၶႃႈလဵဝ် ၶဝ်မႃးႁၢမ်ႈၶႃႈလႄႈ ၵွပ်ႈပိူဝ်ႈမိူဝ်ႈၸဝ်ႈၵွၼ်ႇထူပ်းမႆႈ ၶႃႈၶႂ်ႈၶဝ်ၸွႆႈ ၶဝ်ၸွႆႈ ၶဝ်ပဵၼ်ၸဝ်ႈၽြႃး ယႃႇမႃးသူတြႃးၶဝ်တဵမ်ထူၼ်ႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၽႃႇသႃႇဢမ်ႇတၼ်းႁၢႆၵေႃႈလႆႈႁၢႆဢဝ်ဢႃႈ၊ သႃႇသၼႃႇဢမ်ႇတၼ်းႁၢႆၵေႃႈႁၢႆဢဝ်။ ပေႃးမႃးတူၺ်းၼႆ ၶွၼ်ႈၸႃႉမၼ်းမိူၼ်ၼႆဝႃႈ ႁႅင်းယၢႆႈၵူၼ်းပၢႆႈ ဢမ်ႇတၼ်းတၢႆလႆႈတၢႆ၊ ဢမ်ႇတၼ်းၶၢႆလႆႈၶၢႆ၊ သႃႇသၼႃႇဢမ်ႇတၼ်းႁၢႆၵေႃႈလႆႈႁၢႆ၊ ပိူၼ်ႈဢမ်ႇတၼ်းလူလၢႆၵေႃႈလူလၢႆ၊ တိုၵ်ႉၼႃးတၢင်ႇၶၢႆလႆႈ 30 တေမႃးယိပ်းဢဝ် 300,000 လႆႈပဵၼ်လႄႈ တင်းၶီတင်းၶူဝ် တူပ်းၶိုၼ်ႈတူပ်းၶိုၼ်ႈ 3-4 ပီ သုမ်းလၢႆလၢႆ 300,000 ၼႃႈၵေႃႈ တိုၵ်ႉလႅၼ်ၼႃႇ 300,000 လႆႈသုမ်းဢဝ်ဢႃႈ။ ၵွပ်ႈပိူဝ်ႈ တၢင်ႇၵႃႈၶၼ်မၼ်းယႂ်ႇၵေႃႈ ပဵၼ်ၵႃႈၶၼ်ပေႃးပႆလႃႈ။ ၶူဝ်းၶၢႆၵေႃႈပေႃးၼႆ ဝၼ်းၼႆႉ ၶူဝ်းၶၢႆႁဝ်းၼႆႉ ၶၢႆၶဝ်ႈၼႆ ဝၼ်းၼႃႇ တူဝ်တႅၵ်ႈမၼ်း မိူၼ်ၸိူင်ႉၵူၼ်းၵေႃႉၼႆႉ ၵေႃႉၼႆႉပဵၼ်ၼွင်ႉ ၵေႃႉၼႆႉပဵၼ်ပီႈ ၶဝ်ႈဢၢႆလိုၼ်း ငိုၼ်းဢၢႆယီႈ ပီႈႁိူၼ်းႁွင်ႇ ၼွင်ႉႁိူၼ်းၸၢၼ်း တွၵ်ႉတွၵ်ႉဢႃႈ ၸူးပေႃႈလဵင်ႉလႃးပၢၼ်း သိုဝ်ႉၶၢႆၽၢၵ်ႇၼေႃႈ။ ၵေႃႉၶႂ်ႈၶၢႆၶဝ်ႈ ၵေႃႉၶႂ်ႈၸႂ်ႉငိုၼ်း ၶၢမ်ႈသွင်ႁိူၼ်းၼႆႉ မႅၼ်ႈၵၼ်ၼႃႇ။ ၵႃႈၽေႃႈၵႃႈၵႃး ၵႃႈၶၢဝ်းယၢမ်း သမ်ႉပေႃးႁၢမ်းလႆႈၵႂႃႇသဵင်ႈပႅတ်ႈယဝ်ႉ။ ၵေႃႉၼႆႉ မၼ်းသိုဝ်ႉၶဝ်ႈၶိုၼ်းဢဝ်လိၼ်မႃးၼႆႉ ၵေႃႈသမ်ႉပေႃးသဵင်ႈပႅတ်ႈယဝ်ႉ။ ၵေႃႉမၼ်းႁႄႉလူင်းၵႂႃႇ ႁႄႉလူင်းမႃး ထိုင်ဝတ်ႉႁႃႈ ၵေႃႈသမ်ႉပေႃးတဵမ်ယူႇၼေႃႈ။ ပဵၼ်ၸိူင်ႉၼၼ်ၼႃႇ။ ၵေႃႈပဵၼ်ႁဝ်းတေႃႇႁဝ်းၼႆႉ မၼ်းႁဝ်းၶွၼ်ႈၵၼ်ၼႃႇ။ ၵေႃႈတၢင်းယၢၵ်ႈၵူၼ်းပၢႆႈ တၢင်းၶၢႆလႆႈၶၢႆ တၢင်းၶၢႆလႆႈၶၢႆ တၢင်းႁႃလႆႈႁႃ တၢင်းလၢႆလႆႈလၢႆ ၶူဝ်းၶၢႆလႆႈၶၢႆပေႃး ၵေႃႈပဵၼ်လႆႈၶၢႆပေႃးၼႆႉ လႆႈၶၢႆၶဵဝ်ၶႃႈၼႃႇ။ ၶဝ်ႈၼိုင်ႈၸူတ်ႇ 100,000 ၼႆႉ တေလႆႈၶၢႆ 50,000 ဝႆႉ ၶဝ်ၶၢႆၶဝ်ႈၼႆႉ ၵေႃႈပဵၼ်ႁဝ်းၸွႆႈၵၼ်ဝႆႉၼႃႇ။ ပေႃးၼႆ ပေႃးလႆႈၶၢႆၶဵဝ် ၶၢႆပေႃးၼႃႇ။ ၵေႃႈၼႆ သိုဝ်ႉၵႃႈ ႁႅင်းၼႆ သိုဝ်ႉၵႃႈၼႆ ၶဝ်သိုဝ်ႉၽႂ်သိုဝ်ႉမၼ်းၼႃႇ။ ပေႃးသိုဝ်ႉၽႂ်သိုဝ်ႉမၼ်း ပိူၼ်ႈႁၢမ်းဢႃႈ ပေႃးႁူမ်ႈၵႂႃႇသိုဝ်ႉၵုမ်ႇၼီႇ တွၼ်ႈသူၶမ်းဢႃႈ လိူဝ်သေၶၼ်ၵုမ်ႇၼီႇလႆႈသိုဝ်ႉ ၶမ်းသမ်ႉ ၶူဝ်းၶမ်းသမ်ႉလႆႈတွၼ်ႈၼႆႉ ၶူဝ်းတွၼ်ႈလႆႈထႅင်ႈ ၽူႈသိုဝ်ႉသမ်ႉပႆႇလႆႈထႅင်ႈၵမ်းမူတ်းၼႃႇ။ ၼၼ်ႉလႄႈ ၸႂ်ၸႂ်လႅဝ်းလႅဝ်းႁႃႉ။ လႄႈ ပေႃးၼႆၼႆႉ တေလႆႈဝႃႈ ၶွၼ်ႈၸႃႉ ၸိူဝ်းၼႆႉၼႆႉ ဝၼ်းၼိုင်ႈမႃးၼႆႉ ႁဝ်းၶႃႈ ၶွၼ်ႈၸႃႉမၼ်းမႃးၶွၼ်ႈတူၺ်းၼႆလႄႈ ၼႆဢဝ်ၼႆဝႃႈ။ ပေႃးၼႆ ႁဝ်းၶႃႈဢုပ်ႇမႃးယဝ်ႉ ၵႂႃႇတွၼ်ႈၼႃႇ ထိုင်ၵႂႃႇ ပိၵ်ႉၸသမုပ်ႉပၢတ်ႈပၼ်ႇၸု ၵႂႃႇသူင်ႇထိုင်ဝၢၼ်ႈငရၢႆးၼႃႇ ၸွင်ႇၶႂ်ႈပၢႆႈၼႆၵႃႈ။ ပတိရူႇပတေႇသ ဝႃႇသေႃးသ ဢေႇတမ မုတ်ႉတမံ ဝႃႈ တီႈယူႇသၢင်ႇထုၵ်ႇၼႆႉ ပဵၼ်မင်ႇၵလႃႇၼႆဝႃႈ။ ပေႃးၼႆ ပေႃးပဵၼ်တီႈယူႇႁဝ်း မိူဝ်ႈၼၼ်ႉမႃးၼႆႉ တီႈယူႇသၢင်ႇထုၵ်ႇၵေႃႈဝႃႈ ပဵၼ်ဢမင်ႇၵလႃႇဝႆႉဝႃႈ ၼမ်မႃးလီလီ။ ပေႃးၼႆ တီႈယူႇဢၼ်ပဵၼ်ဢမင်ႇၵလႃႇလူင်ၼၼ်ႉ ပေႃးၸဝ်ႈၵဝ်ႇတေပၢႆႈၵေႃႈပၢႆႈလႃႈ ပေႃးၶႂ်ႈပၢႆႈ ပေႃးဢမ်ႇၶႂ်ႈပၢႆႈၵေႃႈ လူဝ်ႇမႄးမၼ်း ၵေႃႈမီးသွင်လၢႆး ဢၼ်ပၢႆႈဢွၵ်ႇတႄႉ တီႈဢမင်ႇၵလႃႇ ၵႂႃႇႁႃတီႈမင်ႇၵလႃႇၼၼ်ႉ ၼႆႉပဵၼ်လၢႆးၼိုင်ႈ။ လၢႆးၼိုင်ႈသမ်ႉ ၶိုၼ်းမူၼ်ႉမႄးတီႈယူႇဢၼ်သၢင်ႇထုၵ်ႇၼႆႉ ႁႂ်ႈမၼ်းပဵၼ်သၢင်ႇထုၵ်ႇမႃး။ ပေႃးလၢႆးၽြႃးပဵၼ်ၸဝ်ႈပၼ်ႁႅင်းၼႆႉ လၢႆးမူၼ်ႉမႄးႁႂ်ႈၶိုၼ်းလီၼႆႉ ပၼ်ႁႅင်းသေ ၵျွၵ်းၼီဢွၵ်ႇပၢႆႈၼႆဝႃႈ။ ပေႃးၼႆၵေႃႈ ဝူင်းမဵတ်ႉတႃႇၼႆႉ ပဵၼ်သင်ၼႆ ႁဝ်းၶႃႈတေၶိုၼ်းဢိင်ၼိူဝ်ဢၼ်ၼႆႉသေ ဢိင်ၼိူဝ်လွၵ်းလၢႆးၸိူဝ်းၼႆႉလႄႈ ၸင်ႇလႆႈၵေႃႇသၢင်ႈဝူင်းမဵတ်ႉတႃႇၼႆၶႃႈ။ သင်ၸိူဝ်ႉမီးၸိူဝ်းၼႆႉၼႆ ဝူင်းမဵတ်ႉတႃႇၼႆႉၵေႃႈ ဢမ်ႇလူဝ်ႇမႃးတႄႇႁႅင်းဢဝ်ၶႃႈ။ ယွၼ်ႉပိူဝ်ႈႁဝ်းမီးယေႃးၵႃႇၸိူဝ်းၼႆႉလႄႈ လႆႈမႃးယူတ်းယႃယေႃးၵႃႇၸိူဝ်းၼႆႉၶႃႈ။ တြႃး ယုမ်ႇယမ် ၵမ်ထိၼ် ငိၼ်းႁၼ် ငိၼ်းႁူႉ ၼႆဝႃႈၼႃႇ၊ ၸုပၼ် ၼႆဝႃႈ ၼႆႉ ၸႃႇၵ ၼႆဝႃႈ၊ သတ်ႉထႃႇ သီႇလ ၸႃႇၵ ပိၺ်ႇၺႃႇ ၼႆႉပဵၼ်လေႃးၵုတ်ႉတရႃႇသီႇပႃး ၼႆဝႃႈ။ ယေႃးလေႃးၵီႇသီႇပႃး သမ်ႉပဵၼ်ဢီႈသင်ၼႆ မီးၵၢၼ်ဝႃႈၼႃႇ၊ မီးၵၢၼ်ပႂ်ႉပႃး ၼႆဝႃႈ၊ မီးၵၢၼ်ပႂ်ႉပႃး လုမ်းလႃးထတ်းထွင် ၼႆဝႃႈ။ ထတ်းထွင် ယဝ်ႉဢၼ်ၼိုင်ႈသမ်ႉ မီးၵေႃႉလီၼႆဝႃႈ ၵလျႃႇၼမိတ်ႉတတႃႇၼႆႉ မီးၵေႃႉၸွႆႈၼႆၵေႃႈလႆႈဝႃႈ ႁဝ်းၶႃႈဢွၼ်ဝႃႈတူၺ်းဢိတ်းၶႃႈၼေႃႈ။ မီးၵၢၼ်ဝၼ်းလႅင်း လႅင်းၶူဝ်းၶွင် ႁဵတ်းၵေႃႉၵူႈၽၼ် ၸႅတ်ႈပၼ်ငိုၼ်းၶဝ်ႈဢွၵ်ႇ ၼေႃႈ တီႈၼႆႈ လႆႈၸႂ်ႉတိုၼ်းၼႆဝႃႈ ၼိုင်ႈၼႆႉ လူဝ်ႇလႆႈမီးၵၢၼ်ဢဝ်ၵႂႃႇသေဝႃႈ ပေႃးဢမ်ႇမီးၵၢၼ်ၼႆ တုၵ်ႉၶဝႃႈ။ ပဵၼ်ႁိုဝ်ၼႆ ပေႃးဢမ်ႇမီးၵၢၼ်မႃးဝၼ်းၼိုင်ႈၼႆ ပဵၼ် ႁဝ်းၶႃႈဢွၼ်ဝႃႈၸွမ်းတူၺ်းဢိတ်းၶႃႈၼေႃႈ။ ပေႃးဢမ်ႇမီးၵၢၼ် သၢင်ႈၽၢၼ် ပေႃးၽၢၼ် သၢင်ႈတိူဝ်ႉ ပေႃးတိူဝ်ႉ သၢင်ႈမိူဝ်ႈ ပေႃးမိူဝ်ႈ ၸပ်းတိုၵ်း ပေႃးဢမ်ႇမီးၵၢၼ်ၼႆ တေၽၢၼ်ဢႃႈ။ ပေႃးၽၢၼ်မႃး တေတိူဝ်ႉဢႃႈ၊ ပေႃးတိူဝ်ႉမႃး တေမိူဝ်ႈဢႃႈ၊ ပေႃးမိူဝ်ႈၵေႃႈ သိၼ်ထမ်းဢမ်ႇမီးဢႃႈ။ ၵွပ်ႈပိူဝ်ႈ ၵူၼ်းၼႂ်းတွင်ႉႁွင်ႉသၢၼ်သၢၼ် ၵႂႃႇႁႃၵၢၼ်လႆႈ ၶၢမ်ႈမူတ်းလႄႈ။ 80 မူင်းမႅင်း တမ်ႈတႅင်ႇၼႂ်းထူင် တႅင်ႇၵိၼ်တုၵ်းယႅမ်ႉ လႄႈလႅမ်ႈ ထူပ်းၵူင်ၼႆၼႃႇ ၵေႃႈၼႆႉ ၸွႆႈဢဝ်လႄႈ ၽႂ်လူႉၼႃႇ။ ပေႃးဢမ်ႇမီးၵၢၼ်ၼႆၵေႃႈ သိၼ်ထမ်းၼႆႉၵေႃႈ ဢမ်ႇလႆႈ၊ ပေႃးပုၵ်ႇလၼ်ႈဢဝ်ၵိၼ်လွၼ်ႉၼႆၵေႃႈ ဢမ်ႇဝႆႈ၊ ပေႃးပီႈမၼ်းမႃး ပေႃးလွၼ်ႉၵေႃႈ ဢမ်ႇပႃး။ ယွမ်းမီးလႄႈ မီးယဝ်ႉ သမ်ႉပႂ်ႉပႃးၼႃႇ၊ မီးၼႃးၶၢႆပႅတ်ႈ မီးႁိူၼ်းၶၢႆပႅတ်ႈၼႆၵေႃႈ ပေႃးမီးၵူၼ်းမီးၼႃး မီးႁိူၼ်းမီးၼႃးလႄႈ ၵူၼ်းမီးႁိူၼ်းမီးၼႃး လွင်ႈယူႇယမ်ၼႆႉ ပိူင်ၼၼ်ႉလဵဝ်။ မိူဝ်ႈႁဝ်းမီးၼႃး ၵႂႃႇႁႃငိုၼ်းၽႂ်ၵေႃႈ လႆႈငၢႆႈငၢႆႈ၊ မိူဝ်ႈႁဝ်းၶၢႆပႅတ်ႈၼႃးၼႆ ၵႂႃႇႁႃငိုၼ်းၽႂ်ၵေႃႈ ပိူၼ်ႈဝႃႈတူၺ်းႁဝ်း။ ဢဝ်လွင်ႈယူႇယမ်ၵေႃႈ ၶႅင်ၵမ်းလဵဝ်ၼႃႇ။ လွင်ႈပႂ်ႉပႃးၼႆႉၵေႃႈ ပေႃးၶႂ်ႈၶိုၼ်ႈယႂ်ႇ ပေႃးၶႂ်ႈပိူၼ်ႈယုမ်ႇယမ် ပေႃးၼႆ ၸင်ႇလူဝ်ႇလႆႈမေႃ မႅတ်ႈပႅင်းပႂ်ႉပႃးၼႆဝႃႇ။ ယဝ်ႉ ဢၼ်ၼိုင်ႈသမ်ႉ ပေႃးၶႂ်ႈႁႂ်ႈမီးပိၺ်ႇၺႃႇ လွင်ႈႁူႉတၢင်းႁၼ်ၼႆ လူဝ်ႇမီး လူဝ်ႇၸွႆႈၵၼ်ဝႃႇ။ ၵလျႃႇၼမိတ်ႉတတႃႇ ႁႂ်ႈမီးတႆးၵေႃႉလီဝႃႇ။ ပေႃးၵႂၢမ်းတႆးဝႃႈ လၵ်ႉယူႇႁိူၼ်းသၢမ်ပေႇ လၵ်ႉၶဝ်ႈ လၵ်ႉဢွၵ်ႇဝႃႈ လၵ်ႉဢွၵ်ႇလႄႇသၢမ်ၶႂၢႆး လၵ်ႉၽူႈလီၽၼ်လၢႆးသၢမ်တၢင်း လၵ်ႉယူႇႁိူၼ်းသၢမ်ပေႇ ၶူတ်းၶေႃလူင်း ႁင်းႁဝ်းတိုၼ်းၶဝ်ႈဢွၵ်ႇ မွၵ်ႇလၢတ်ႈ ၶႃႈတၢင်းလႂ် ၶႅင်လိၼ်ပၢင်ၸႃႉ တၢင်းလႂ်ၵေႃႈ ဢမ်ႇၵႂႃႇၸွႆႈ ပေႃးၼႆၸိုင် ႁဝ်းလၵ်ႉႁဝ်းၼႆႉ မီးသၢမ်ပေႇဝႃႈ လၵ်ႉဢွၵ်ႇလႄႇသၢမ်ၶႂၢႆးဝႃႈ ပေႃးၵႆႉၵႂႃႇ ၶႅင်လိၼ်ပၢင်ၸႃႉ ၵႆႉၵႂႃႇၵၢၼ်ၵႂႃႇၵျွင်း ပိူၼ်ႈၸူႉပိူၼ်ႈပွင်းဢၼ်ႁႅင်းၼႃႇ ႁဝ်းလႄႈတူၺ်းၼႆႉ ပိၺ်ႇၺႃႇႁဝ်းမႃး မီးမွၵ်ႈသၢမ်ၶႂၢႆးဝႃႈ ပေႃးႁူႉပၢႆးလိၵ်ႈလၢႆး သမ်ႉမီးသၢမ်တၢင်းဢႃႈၼႃႇ ပဵၼ်ယေႃးၵႃႇ ယၢမ်းပဵၼ်သင်ၼႆ လၢတ်ႈဢဝ်တႃႇဢုတ်ႉၵျၢမ်း တႃႇၵျၢမ်းယႂ်ႇယႂ်ႇမႃးတူၺ်း ဢေႃႈ ဢၵျွင်းၼႆႉလူးၼႆ ၵႃႈလဵင်ႉၶဝ်ႈမေႃယႃၵေႃႈဢမ်ႇလူဝ်ႇ ၵႂႃႇတိုၵ်းဢဝ်မႃးၵေႃႈ တမ်ႇတမ်ႇပဵၼ်ၼွၵ်ႈၵိၼ်ၵေႃႈလႆႈဢႃႈၼႃႇ။ ပေႃးႁူႉလိၵ်ႈလၢႆး မၼ်းႁူႉလိၵ်ႈၶၢင် လႄႈၵေႃႈ ၼႆလႄႈ တၢင်းႁူႉပိၺ်ႇၺႃႇၼႆႉ မၼ်းလုၵ်ႉတီႈလႂ်မႃး လုၵ်ႉတီႈဢၼ် ၵႆႉၶဝ်ႈၵႆႉဢွၵ်ႇ ၵႆႉမွၵ်ႇၵႆႉထၢမ် တီႈၽူႈႁူႉၵူၼ်းႁၼ်ဝႃႈ ပေႃးၼႆ ၵလျႃႇၼမိတ်ႉတတႃႇ ပေႃးမီးဢူၺ်းၵေႃႉလီၼႆ ပိၺ်ႇၺႃႇၵေႃႈတေယႂ်ႇမႃးၼႆဝႃႈ။ လေႃးၵုတ်ႉတရႃႇၵေႃႈၶႂၢၵ်ႈ ပေႃးလေႃးၵီႇမႃးၵေႃႈ လေႃးၵုတ်ႉတရႃႇၶႂၢၵ်ႈ ယေႃးထတ်းထွင်ၼႆ ပႃႇလိဝႃႈ ဢုတ်ႉထႃႇၼသမတႃႇ ဢႃႇရၵ်ႉၶသမတႃႇ ၵလျႃႇၼမိတ်ႉတတႃႇ ဢၼ်ၼႆႉသမ်ႉ တမ သေဝိတႃႇ သေဝိတတႃႇၼႆဝႃႈ ၵေႃႈမီး ႁႂ်ႈမျႃႉတႃႉၼႆႉ ငိုၼ်းၶဝ်ႈငိုၼ်းဢွၵ်ႇၼႆႉ သၢင်ႈၶဵင်ႇ ႁႂ်ႈၸႂ်ႉတိုဝ်း ႁႂ်ႈမၼ်းၶဵင်ႇၵၼ်ၼႆဝႃႈ။ ပေႃးငိုၼ်းႁဝ်းၶဝ်ႈလႆႈ 10,000 ႁဝ်းသမ်ႉဢဝ်ၶိုၼ်းၸၢႆႇ 100,000 လႆႈတႄႉ ဝၼ်းၼိုင်ႈမႃးလႆႈ သၢင်ႈသုၶၼႆႉ ပဵၼ်ၶူပ်းၼႆဝႃႈ။ ၵႃႈလႆႈၵႃႈတၢပ်ႇ ယႃႇသေမိူဝ်ႈထဝ်ႈ ၵႃႈလႆႈၵႃႈၵိၼ် ၵိၼ်သေမိူဝ်ႈတၵ်းၼေႃးၵႃႇၼၼ်ႉၼႃႇ။ ၵွပ်ႈၼႆ ၼႃႈၼႆႉ လႆႈၽတ်းထွင်ၸႂ်တိုဝ်းဝႃႈ ႁဝ်းၸင်ႇၸၢင်ႈ ပေႃးယိုၼ်ႈ ပေႃးၽၼ် ပေႃးတႃႇၼ ပေႃးတႃႇတႃႉ ပေႃးဢမ်ႇပႅင်း တီႈဢမ်ႇလီလႆႈၸႂ်တိုဝ်း သမ်ႉၵႂႃႇၸႂ်တိုဝ်း တီႈဢမ်ႇလီၸႂ်တိုဝ်း သမ်ႉၸႂ်တိုဝ်း ပေႃးလႆႈ ဝၼ်းၼိုင်ႈမႃး ပိူၼ်ႈႁဵတ်းတႃႇၼၵေႃႈ ဢမ်ႇႁဵတ်းလႆႈ၊ ပိူၼ်ႈႁဵတ်းသၵ်ႉၵႃႉၵေႃႈ ဢမ်ႇႁဵတ်းလႆႈဢႃႈ။ ဝၼ်းၼႆႉ ၼႆႉပဵၼ် ႁဝ်းၶႂ်ႈလၢတ်ႈၼႄဝႃႈ လေႃးၵုၵ်ႉလႄႈ လေႃးၵီႇၼႆႉ ဢမ်ႇၸႂ်ႈသွင်ဢၼ် ၶၢၼ်ၵၼ်ၵၼ်ဝႆႉ ပဵၼ်လမ်းလဵဝ် ၸိူင်ႉတူၼ်ႈမႆႉၼၼ်ႉၼႃႇဝႃႈ။ ပေႃးၶႂ်ႈလေႃးၵုၵ်ႉတြႃႇႁဝ်းမၢၵ်ႈၵေႃႈ လေႃးၵီႇၼႆႉ လေႃးၵုၵ်ႉတြႃႇႁဝ်းၽၢၵ်ႈၵေႃႈ လေႃးၵီႇၼႆႉ လူဝ်ႇလႆႈမၢၵ်ႈၼႃႇဝႃႈ။ ပေႃးၼႆၵေႃႈ ႁဝ်းၶႂ်ႈယွၼ်းမႃး ဝူင်းမဵတ်ႉတႃႇ သမ်ႉပဵၼ်သင်ၼႆ ဢဝ်ၼႆႉၶႃႈ။ ဢဝ်တြႃးႁူဝ်ဢၼ်ၼႆႉ ပိင်ႇၺႃႇဢၼ်ဝႃႈၼႆႉ ပဵၼ်ပိင်ႇၺႃႇသင် ပိင်ႇၺႃႇဢၼ်ဝႃႈမႃးၸွႆႈၵၼ် ပိင်ႇၺႃႇၵႄႈလိတ်ႈၶၢမ်ႈပူၼ်ႉလွင်ႈယၢပ်ႇၽိုတ်ႇ။ ပေႃးၼႆ ၵေႃႉလဵဝ်ႁဵတ်းသမ်ႉလႆႈ ၽြႃးပဵၼ်ၸဝ်ႈ သမၵၼ်ႇၼင်ႇ သပေႃးသုၶေႃးၼႆဝႃႈ ဢွၼ်ၵၼ်မႃးတူၺ်းဢိတ်းၼၼ်ႉၼေႃႈ။ ယႃႉၵၼ်ႁႅင်းယွမ်း ၽွင်းၵၼ်ႁႅင်းယႂ်ႇ ႁႅင်းယႂ်ႇၵွပ်ႈၽွင်း ႁႅင်းယွမ်းၵွပ်ႈယၢႆႈ ၽွၼ်းႁႅင်းႁူမ်ႈသၢင်ႈ ပုၼ်ႈပၢင်ၸိူဝ်းၶႃႈ လွၵ်းလၢႆးဝူင်းမဵတ်ႉတႃႇ ၽွၼ်းႁႅင်းၵၼ်မႃးၼႃႇ ၽွၼ်းႁႅင်းႁူမ်ႈသၢင်ႈ ပုၼ်ႈပၢင်ၸိူဝ်းၶႃႈ လွၵ်းလၢႆးဝူင်းမဵတ်ႉတႃႇၼႆဝႃႈ။ ပေႃးၼႆ လွၵ်းလၢႆးဝူင်းမဵတ်ႉတႃႇၼႆႉ ႁိုဝ်ၼႆ ၵမ်းၼႆႉ ႁဝ်းၶႃႈၵၼ်မႃးတင်းဝၼ်းၼႆႉ ၵမ်းၼႆႉ ပဵၼ်ၵမ်းၽၼ်းတႄႉတႄႉၼႃႇ မိတ်ႈၽၢႆပၢႆလႅၼ် ၵမ်းႁႅမ် ပဵၼ်လွၵ်းတုၵ်ႉၶတႄႉတႄႉ ၵမ်းၼႆႉ ဢွၼ်ၵၼ်တူၺ်း ဝူင်းမဵတ်ႉတႃႇၼႆႉ ႁိုဝ်ၼႆ ၼိုင်ႈလိူၼ်ၼိုင်ႈပွၵ်ႈ ဢဝ်ငိုၼ်းမႃး သၵ်ႉၵႃႉၵၼ်ၼႆဝႃႈ ၼႆႉယွင်ႈငိုၼ်းမဵတ်ႉတႃႇၼႆဝႃႈ ငိုၼ်းႁၢင်ႈငိုၼ်းတိုၼ်းၼႆဝႃႈၼႆႉ တိုၼ်းၼႆႉ ၶွင်ဢလၢင်းဢယိၼ်းၼႃႇ ၼႆႉပဵၼ်ဢယိၼ်း ၼိုင်ႈလိူၼ်ၼိုင်ႈပွၵ်ႈ ဢဝ်ငိုၼ်းၼႆႉမႃးၸူး ၶႂ်ႈလဵၼ်ႈၼွင်ႉတႃႇမႃးပၵ်း ၸႂ်ႈပၵ်းၶွင်ၵမ်ႈၽွင်ႈမဵတ်ႉတႃႇၼႆႉၼႃႇ ႁဝ်းၵဵဝ်ႇတီႈလႂ်ဝႃႈ ၶိုၼ်းၵၼ်တီႈၼၼ်ႈ ယွၼ်ႉပေႃးမႃးတူႉယဝ်ႉ ယၢႆႈၵၼ်ႁႅင်းယွမ်း ႁွမ်းၵၼ်ႁႅင်းၵွၼ်ႈ ပေႃးပဵၼ်ၵွၼ်ႈယဝ်ႉ ၶိုၼ်းတွၼ်ႈၵၼ်ၶိုၼ်းဝႃႈ ပေႃးတွၼ်ႈလၢႆပႆႇၸိုဝ်ႈ တေပၼ်ၵူႈၵွၼ်ႇ ၼိုင်ႈၼႆႉ ပႃးမႃးငိုၼ်းမႃးၸူးၵၼ်။ ဢၼ်ငိုၼ်းမႃးၸူးၼႆႉ ႁွင်ႉဝႃႈငိုၼ်းမဵတ်ႉတႃႇၼႆဝႃႈ။ ငိုၼ်းၼင်ႇၶႃႈဝႃႈ ၶဝ်ဝႃႈမႃးၸွႆႈၵၼ်ၼႆ ၵွႆးၸႂ်မဵတ်ႉတႃႇဢေႃႈ ပိူၼ်ႈၶႃႈၵေႃႈလႆႈၵႂႃႇၸွႆႈၵွၼ်ႇၼႆဝႃႈ။ ငိုၼ်းၵဝ်ၼႆႉ သင်ၸိူဝ်ႉၵဝ်ႁဵင်ၼႆၵေႃႈ ဝႃႈၸွႆႈပိူၼ်ႈ မီးၵႃႈၶၼ်သင် သင်ၸိူဝ်ႉၵႂႃႇၽၼ်းၵၼ် ၵဝ်ႁဵင်မႂ်းႁဵင် မႃးၽၼ်းၵၼ် မႃးမိူၼ်ၸိူင်ႉပဵၼ်ၸဵပ်းသိုပ်ႇၵႄႈၼိုင်ႈ ၽႂ်ႁႃတုၵ်ႉၶၼႆႉ တိုတ်ႉဢွၵ်ႇလႆႈ။ ပေႃးၵဝ်ပေႃႈၵိၼ်မႂ်းၵေႃႈ တိုတ်ႉပႄႉႁႅင်းၼၼ်ႉၼႃႇ။ ၵွပ်ႈၼႆလႄႈ ပေႃးၵူၼ်းႁဝ်းၽွမ်ႉၵၼ်ပဵၼ်လႅင်းမႃးၽၼ်းမႃးၼႆၵေႃႈ ၵေႃႈသင်ဝႃႈ 300,000 30 ၵေႃႈ ၸၢင်ႈတိုတ်ႉဢွၵ်ႇလႆႈၼၼ်ႉၼႃႇ။ ဢဝ်မႃးၼႆႉ တိုတ်ႉဢဝ်ဝႆႉ ၸိူဝ်ႉၸၢတ်ႈ သႃႇသၼႃႇ ႁႂ်ႈၵေႃႈ တေၸွႆႈထႅမ်ဢေႃႈ။ ၼႆႉ မီးၸႂ်ၸိူင်ႉၼၼ် မႃးၸွႆႈ မႃးၸွႆႈၼႆႉၼႃႇ။ ယဝ်ႉ ပေႃးမႃးၸွႆႈယဝ်ႉၼႆ ၶိုၼ်းပၼ်ၵူႈၵႂႃႇၼႃႇ။ ၽၢၵ်ႇမိူဝ်းၵႂႃႇႁႄႉ ပေႃးတဵမ်လိူၼ်ၼႆ သမ်ႉတေလႆႈမႃးၸူးထႅင်ႈၼႃႇ။ ၼိုင်ႈ ငိုၼ်းၸူး ငိုၼ်းၸူးၼႆႉၵေႃႈ မႃးၼႆႉၵေႃႈ ၵူႈလိူၼ် ၵူႈလိူၼ်။ ယဝ်ႉ ငိုၼ်းၼိုင်ႈ ငိုၼ်းၸူးၵေႃႈၶဝ်ႈဢႃႈ ၸိူဝ်းၵူႈၵႂႃႇၼႆႉ သမ်ႉတေလႆႈမႃးတႅၼ်းၶိုၼ်းဝႃႈ သွင် ငိုၼ်းတႅၼ်း ငိုၼ်းတႅၼ်းၼႆဝႃႈ။ ယဝ်ႉ ပေႃးတႅၼ်းၵႂႃႇယဝ်ႉၼႆ လိူဝ်သေငိုၼ်းတႅၼ်း သမ်ႉလူဝ်ႇထၢင်ႇႁႅၼ်းပႃးငိုၼ်းၵုင်ႇ ႁွင်ႉဝႃႈၼမ်ႉတွၼ်းမၼ်းၼႃႇ ဢတူဝ်းမၼ်းၼႆၵေႃႈဝႃႈလႆႈၼႃႇ။ ၼႆႉပဵၼ်ငိုၼ်းတိုၼ်း ၼႆႉပဵၼ်ငိုၼ်းတွၼ်း ၼႆႉပဵၼ်ဢယိၼ်း ၼႆႉပဵၼ်ဢမျၢတ်ႈ ပဵၼ်ဢတူဝ်းၼႃႇ။ မႃးတႅၼ်းၶဵင်ႇၵႃႈ တေလႆႈမႃးၵႂႃႇဢတူဝ်းပၼ် ၶိင်ႁၢင်ႈမၼ်း ၵူၺ်းၵႃႈ ၵမ်းႁဝ်းမႃးတတ်းၶိင်ၼႆ ဝႆႉၵႃႈႁိုဝ်ၼႆ ၵမ်းၼမ်ၼမ်တႄႉ မိူဝ်ႈလဵဝ်ၸႃႉတေ ၼႂ်းဝူင်းမဵတ်ႉတႃႇ ၵူႈၸုမ်းၸုမ်း ဝႆႉၵၼ်သီႇပျႃး၊ ပေႃးဝၢႆးမႃးၼႆ လူတ်းလူင်းဝႆႉသွင်သၢမ်ပျႃး၊ ပေႃးၸႂ်ႉယဝ်ႉ လူတ်းလူင်းထႅင်ႈဝႆႉသွင်ပျႃး၊ လူတ်းလူင်း လူတ်းလူင်းၼႆႉ တေႃႇထိုင်သွင်ပျႃးၼႆႉ တေၸၢင်ႈပဵၼ်သွင်ပျႃးၵႂႃႇ ၶၢဝ်းယၢဝ်းၶိင်ၼႆႉ။ ၵူၺ်းၵႃႈ မိူဝ်ႈလဵဝ်ၸႃႉတေ 1 ပီၼႆႉ ၵမ်းၼမ်ဝႆႉသီႇပျႃးၼႃႇ၊ ၼၼ်ႉတႄႉ ဢဝ်လုၵ်ႈၸုမ်းၸိူဝ်းၼႆႉ တႅပ်းတတ်းဢိူဝ်ႈၼေႃႈ။ ယဝ်ႉ ပေႃးဝႃႈ ၼိုင်ႈ မႃးၸူး၊ သွင် ပၼ်ၵူႈၵႂႃႇ၊ ပေႃးတဵမ်လိူၼ်မႃး ၼိုင်ႈ မႃးၸူး၊ ၸိူဝ်းဢၼ်ၵူႈၵႂႃႇၼႆႉ မၼ်းတေလႆႈမႃးတႅၼ်း သမ်ႉမႃးသႂ်ႇၶိင်ထႅင်ႈ။ ၵူၺ်းလၢႆးမႃးတႅၼ်းၼႆႉ ႁွင်ႉဝႃႈတႅၼ်းယွမ်းၼႆဝႃႇ။ တႅၼ်းၼင်ႇၶႃႈဝႃႇ ၵေႃႈပရမၢၼ်ႇဝႃႈ ဢိၵ်ႇၸႃႉၼႆႉ ပေႃးၵူႈၵႂႃႇငိုၼ်းၽႅၼ် ႁႂ်ႈမႃးတႅၼ်းပၼ် 1 လိူၼ် 5,000 5,000 ပေႃး 20 လိူၼ်ၵေႃႈ ပေႉယဝ်ႉ။ မၼ်းၵေႃႈ မႃးတႅၼ်းပၼ် 1 လိူၼ် 10,000 မိုၼ်ႇ ပေႃး 10 လိူၼ်ၵေႃႈ ပေႉယဝ်ႉ။ ပေႃးဢမ်ႇၼၼ်ၵေႃႈ မၢင်လိူၼ်မႃးတႅၼ်း 5,000 မၢင်လိူၼ်မႃးတႅၼ်း 10,000 မၢင်လိူၼ်မႃးတႅၼ်း 30,000 ၵေႃႈလႆႈ။ မၢင်လိူၼ်မီးၼမ်မႃးတႅၼ်းၼမ် မၢင်လိူၼ်မီးၵႄႇမႃးတႅၼ်းၵႄႇၵေႃႈလႆႈ။ ၵွပ်ႈပိူဝ်ႈၼႆ မၼ်းမိူၼ်ၸိူင်ႉႁဝ်းဢဝ်မၢၵ်ႇၸွၵ်းၵႂႃႇလုၵ်ႈ မႃးတႅၼ်းလိူၼ်ၵိပ်ႇၵိပ်ႇ ပေႃးမီးၼမ်ၵေႃႈ မႃးတႅၼ်းသွင်သၢမ်ၵိပ်ႇၵေႃႈ ဢမ်ႇပဵၼ်သင် မႃးတႅၼ်းမူတ်းမူတ်းၵေႃႈလႆႈယူႇၼႆဝႃႈ။ ဝႆႉပၼ်ဢၶၢၼ်း 1 ပီ 2 ပီ ဢၶၢၼ်းတၢင်းႁိုင်မၼ်း ႁဵတ်းၼႆ မၵ်းတတ်းၵႂႃႇ။ ပေႃးၼႆ ပေႃးမႃးတႅၼ်း ပေႃးၵူႈၵႂႃႇငိုၼ်းၽႅၼ် မႃးတႅၼ်းတူဝ်မၼ်း 10,000 ဝႃႈၼႆၼႃႇ ၶီႈမၼ်း သီႇပျႃး 4,000 4,000။ ပေႃးတဵမ်လိူၼ်ၼႆ တေလႆႈမႃးသႂ်ႇၶိင်းၵႂႃႇ 3,600 လႄႈ ၵွပ်ႈမၼ်းတႅၼ်းၵႂႃႇ 10,000 ၼႃႇ ၶိုၼ်း 90,000 ၼႃႇ 3,600။ ပေႃးထႅင်ႈလိူၼ် ၼႃႇ မႃးတႅၼ်းၼႃႇ 10,000 ၼႃႇ ပေႃးထႅင်ႈလိူၼ် မႃးတႅၼ်း 3,400 လႄႈ 3,200 လႄႈ ၵေႃႈယွမ်း 10,000 ၵေႃႈယွမ်းဢႃႇ 400 400။ ပေႃးတူဝ်မၼ်းယွမ်းၵေႃႈ ၶီႈမၼ်းယွမ်း၊ ပေႃးတူဝ်ယွမ်းၼမ်ၵေႃႈ ၶီႈယွမ်းၼမ်။ တႅၼ်းၸွမ်း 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 ၵမ်းလိုၼ်းသုတ်း ၶိုၼ်း 10,000 ၼႆၵေႃႈ မႃးတႅၼ်းၶီႈ 400 လႄႈ 10,000 တႅၼ်းမူတ်းလႄႈယဝ်ႉ ၶိုၼ်းၵူႈလႄႈယဝ်ႉ။ ၵေႃႈႁႂ်ႈၼႆ တႅၼ်း တႅၼ်းယွမ်း ႁဵတ်းၼႆယဝ်ႉၼႆ ပေႃးတႅၼ်း တႅၼ်းၵၼ်ယဝ်ႉ ၸုၵေႃႈၸု တႅၼ်းၵေႃႈတႅၼ်း ၶီႈၵေႃႈသႂ်ႇ ၶိုၼ်းမႃးၶွၼ်ႈၵၼ်ႁေ ၶိုၼ်းပၼ်ၵူႈ ၶွၼ်ႈၵၼ်ပၼ်ၵူႈ ၼိုင်ႈလိူၼ်ၼိုင်ႈပွၵ်ႈ ပွၵ်ႈၼႆ ၸုႁေၸွႆႈ ၸုႁေၸွႆႈ ပေႃးဢမ်ႇၸုၵေႃႈဢမ်ႇၸွႆႈ ပေႃးၸွႆႈဢမ်ႇၸွႆႈၵေႃႈဢမ်ႇၸု ၸုတႃႇၸွႆႈ ၸွႆႈတႃႇၸု ၼႆဝႃႈ။ ယဝ်ႉ ပေႃးၼၼ်ယဝ်ႉ ဝႃႈတဵမ်မႃး 1 ပီ ၼႆဝႃႈ။ ပေႃးတဵမ် 1 ပီ တေမႃးၽႃႇၵၢင်ဝၢင်းၶိုင်ႈ ၽႃႇၼိုင်ႈတွၼ်းၼိုင်ႈၼႆၼႃႇ။ ဢလၢင်းၼႆႉ ၽႃႇ တေမႃးၽႄၵၼ် ဢတူဝ်မၼ်း ၼမ်ႉမျၢတ်ႈမၼ်း 650 ၼႆဝႃႈ။ ၼႂ်း 650 ၼႆႉ တေဢဝ်ဝႆႉပဵၼ်ငိုၼ်းၵွင်ႈၵၢင်ႇပႅတ်ႈ ၼႆဝႃႈ ငိုၼ်းၸႃႇၵ ပေႃးဝႃႈငိုၼ်းၸွႆႈၼႆ 650 တေတႅၵ်ႈဝႆႉယဝ်ႉ။ ပေႃးၶီႈငိုၼ်းႁဝ်း လႆႈ 100 လႆႈ 100,000 တႃႇ 50,000 ၼႆႉ တႅၵ်ႈဢဝ်ဝႆႉယဝ်ႉၼႃႇ။ ၵိုတ်းၵႅၼ်ႇ 50,000 ၼႆႉ တေၶိုၼ်းပၼ်ၶိုၼ်းၸဝ်ႈငိုၼ်းၼႆဝႃႈ။ ၵူၺ်းၵႃႈ ဢၼ်တေ 50,000 ၼႆႉ ၶိုၼ်းပၼ်ၶိုၼ်းၸဝ်ႈငိုၼ်းၼႆႉ ဢဝ်ႁူဝ်ငိုၼ်းဝႃႈဢဝ်ဝႃႈ။ ပေႃးႁူဝ်ငိုၼ်းႁဝ်းၼမ်ၼႆၵေႃႈ တေလႆႈၶီႈမၼ်းၼမ်၊ ပေႃးႁူဝ်ငိုၼ်းႁဝ်းဢေႇၵေႃႈ တေလႆႈၶီႈမၼ်းဢေႇ။ ပေႃးတမ်းဝႃႈ 1,000 1,000 ၼႆႉ ပဵၼ်ၼိုင်ႈႁူဝ်ၼႆၵေႃႈ ပဵၼ်ၼိုင်ႈပုၼ်ႈ။ ပေႃးၵေႃႉၼိုင်ႈမႃးၸု 5,000 ၵေႃႈ ၼိုင်ႈလိူၼ် 5,000 5,000 ပေႃးပီၼိုင်ႈမီး 60 ပုၼ်ႈ။ ပေႃးၵေႃႉၼိုင်ႈသမ်ႉမႃးၸု ၼိုင်ႈလိူၼ် 1,000 ႁဵင်ၼေႃႈ ၼိုင်ႈလိူၼ် 1 ပုၼ်ႈ 1 ပုၼ်ႈ ပေႃးပီၼိုင်ႈမီး 12 ပုၼ်ႈ။ ပေႃးပုၼ်ႈပွင်းမၼ်းမီးၵႃႈႁိုဝ်ၼႆ ပုၼ်ႈပွင်းမၼ်းမီး 10,000 ၼႆၵွၼ်ႇၶႃႈလႄႈ။ 1,000 ၼႆႉပဵၼ် 1 ပုၼ်ႈ ငိုၼ်းမီး 100,000 ပေႃးပုၼ်ႈမၼ်းမီး 10,000 ဢလၢင်းမီး 10,000 ၼမ်ႉမျၢတ်ႈသမ်ႉ 50,000 ၼမ်ႉမျၢတ်ႈၼႆႉ 50,000 ၼိုင်ႈ သိပ်း ပၢၵ်ႇ ႁဵင် မိုၼ်ႇ သႅၼ် လၢၼ်ႉၼႆႉ 50,000 ဢဝ်မႃးၵိၼ်လူၺ်ႈ 10,000 တူၵ်းၵႃႈႁိုဝ်ၼႆ 1,000 ၼႆႉ ၶိင်းဢွၵ်ႇ 500 ဝႃႈၼႆၼႃႇ တေဢွၵ်ႇၵႂႃႇၸိူင်ႉၼၼ်ၼႃႇ။ ပေႃးၶီႈမၼ်းဢွၵ်ႇၵႂႃႇ 500 ၼႆ ၽႂ်မီးလၢႆႁဵင်ၼႆ ၵေႃႈမႃးၸု 1 ပီၼႆႉ ၵေႃႈမီး 12,000 12,000 ယွၵ်ႇ 500 လႆႈ 6,000 ၼႆၼႃႇ။ ၵဝ်ၶႃႈသမ်ႉမႃးၸု ၼိုင်ႈလိူၼ် 2,000 2,000 မႃးပီၼိုင်ႈမီး 24,000 24,000 ယွၵ်ႇ 500 လႆႈၵႂႃႇၵႃႈႁိုဝ်ၼႆ လႆႈၵႂႃႇ 12,000 လႆႈမႃးၼႃႇ။ ၸိူင်ႉၼႆပႆႇလႃႈ။ ၵဝ်ၶႃႈသမ်ႉမႃးၸု ၼိုင်ႈလိူၼ် 5,000 5,000 မႃးပီၼိုင်ႈမီး 60,000 ဢဝ် 60 ယွၵ်ႇ 500 လႆႈၵႂႃႇလႆႈ 60,000 ဢေႃႈ လႆႈ 30,000 ၼႆႉၼႃႇ လႆႈ 30,000။ ၵဝ်ၶႃႈသမ်ႉမႃးၸု ၼိုင်ႈလိူၼ် မိုၼ်ႇမိုၼ်ႇ ပေႃးပီၼႆႉမီး 120,000 မီး 120,000 ဢဝ် 120,000 ယွၵ်ႇ 500 လႆႈၵႂႃႇလႆႈ 60,000 ၼႆႉၼႃႇ။ ဢၼ်လၢႆးပၼ်ၶိုၼ်းၼၼ်ႉၼႃႇ ဢၼ်ဝႃႈလႆႈၶိုၼ်းပၼ်ၶိုၼ်းၼၼ်ႉၶႃႈၼႃႇ။ ၽႂ်မႃးဝႆႉၼမ် လႆႈၼမ်ႉတွၼ်းမၼ်းၼမ်၊ ၽႂ်မႃးဝႆႉၵေႇ လႆႈၼမ်ႉတွၼ်းမၼ်းၵေႇ။ တေႃႇထိုင်ၼႆႉၵွၼ်ႇၼႃႇ။ ယွၼ်ႉဝႃႈၼႆ တေႃႇထိုင်ၼႆႉယဝ်ႉၼေႃႈ။ ၼႆႉၼမ်ႉမျၢတ်ႈၶႄႇၵၼ်ၵႂႃႇယဝ်ႉ ၵိုတ်းၵႅၼ်ႇၶိုင်ႈၼိုင်ႈၼၼ်ႉ တေဢဝ်ဝႆႉႁဵတ်းသင်လႃႇၼႆ ပေႃးဝႃႈလုၵ်ႈၸုမ်းၸိူဝ်းၼႆႉ မီးလွင်ႈၵိူတ်ႇလုၵ်ႈ လဵင်ႉလုၵ်ႈမႃး ငိုၼ်းလဵင်ႉလုၵ်ႈၼႆဝႃႈ ၸိူဝ်းဢၼ်ၶဝ်ႈဝႆႉၼေႃႈ ငိုၼ်းလဵင်ႉလုၵ်ႈၼႆႉ ၸွႆႈလၢႆလၢႆ။ ပေႃးပဵၼ်ယေႃးၵႃႇမႃးၼႆ ငိုၼ်းၵႃႈယူတ်းယႃၼႆဝႃႈ ထုၵ်ႇၵၼ်လၢႆလၢႆၼႆႉ တႄႉ ဢမ်ႇတႅၼ်းၶႃႈ။ ၵူၺ်းၸိူဝ်းပဵၼ်လုၵ်ႈၸုမ်းဝႆႉၵေႃႈ ပေႃးဝႃႈထဝ်ႈမႃးၼႆၵေႃႈ ငိုၼ်းလၵ်းၶႃႈထဝ်ႈၼေႃႈ ပဵၼ်ၸဵမ်ထဝ်ႈၼႆဝႃႇ။ မိူဝ်ႈလဵဝ်ပီၼႆႉ သွင်ၵေးတူၺ်းသီႇပေႃႉ ၶဝ်ပၼ်လၵ်းၶႃႈထဝ်ႈၼိုင်ႈၵေႃႉၼႆႉ 60,000 1 လိူၼ် 5,000 ၵူႈပီ 60,000 ဝႃႈ ၵႂႃႇထုၵ်ႇပၼ်ပီၼႆႉ ဢဝ်ဢႃႇယု 65 ၶိုၼ်ႈၼိူဝ် ၸိူဝ်းပဵၼ်လုၵ်ႈၸုမ်း မီး 35 ၵေႃႉ ၵႂႃႇငိုၼ်း 18 သႅၼ် ငိုၼ်းၶဝ်ၼႆႉ မီးပၢၵ်ႇပၢႆ ၵွပ်ႈၼႆ ၶဝ်ပၼ်လႆႈငိုၼ်းလိူၼ်ထဝ်ႈဢႃႈ ပီၼႆႉ လၵ်းၶႃႈထဝ်ႈ ၵႂႃႇ 60,000 ၵမ်းၼႆႉ ၵူၼ်းထဝ်ႈမၢင်ၵေႃႉ မႃးၸူးၵႂႃႇ ၼိုင်ႈၸူးၼႆႉ 1 လိူၼ် 1,000 ပီၼႆႉၵႂႃႇ 1 လိူၼ် 1,000 12,000 ဢၼ်ၼၼ်ႉ ပၢႆၽၢႆလႆႈၵွၼ်ႇ ဢတူၺ်းမႃးပၢႆလႆႈ လၵ်းၶႃႈထဝ်ႈ သမ်ႉလႆႈ 60,000 လၵ်းၶႃႈထဝ်ႈ လႆႈလၢႆ 60,000 ၼႃႇ။ ပေႃးဝႃႈ သဵင်ႈႁၢႆတၢႆၵႂႃႇၼႆၵေႃႈ ဢဝ်တီႈၼႂ်းႁႅၼ်းၶွမ်းၶႃႈ တီႈဝၢၼ်ႈၶႃႈၶဝ် ပေႃးၵိူတ်ႇႁဝ်းၶႃႈ ၸွႆႈ 40,000 ၶႃႈ၊ ပေႃးတၢႆ ၸွႆႈ 100,000။ ပီၼႆႉလႄႈ ပေႃးပဵၼ်ၼႆ ဢၢင်ႈယိူင်းဢၢၼ်းဝႃႈ တေႁဵတ်းႁူင်းယႃ ၶၢတ်ႇမေႃယႃမႃး တေၵေႃႈ ဢဝ်တီႈၼႆႈ ပၼ်ငိုၼ်းလိူၼ်မေႃယႃ 1 လိူၼ် 100,000 သႅၼ်ၼႆၵေႃႈ ႁဝ်းပၼ်ငိုၼ်းဝႆႉ ဝႆႉပႆႇပဵၼ်မႃးၵေႃႈ တိုၵ်ႉမေႃယႃ တိုၵ်ႉမႃးၶိုၼ်ႈတိတ်းတၢမ်းဝႆႉ ပႆႇပဵၼ်မိူဝ်ႈပပ်ႉ ၵွပ်ႈၼႆလႄႈ ပေႃးဝႃႈမႃးပဵၼ်ယွတ်ႈယႃလၢႆလၢႆ ငိုၼ်းလိူၼ်ၵေႃႈ ဢဝ်ၼႂ်းၼႆႉပၼ်၊ ၵႃႈယႃႈယႃၵေႃႈ ဢဝ်ၼႂ်းၼႆႉသိုဝ်ႉတမ်းဝႆႉ။ ပေႃးဝႃႈပဵၼ်ၵူၼ်းၼွၵ်ႈၸုမ်း ဢဝ်ၵႃႈမၼ်း၊ မေႃယႃဢဝ်ၼိုင်ႈၶိုင်ႈ ဢဝ်သႂ်ႇငိုၼ်းၵွင်ၵၢင်ၼိုင်ႈၶိုင်ႈ။ ပေႃးပဵၼ်ၵူၼ်းၼႂ်းၸုမ်း သမ်ႉလၢႆလၢႆ။ ဢဝ်တီႈဝၢၼ်ႈၶဝ် ၶဝ်ဢူဝ်းၵၼ်ဝႆႉၸိူင်ႉၼႆ။ ထဝ်ႈတႄႉ ပေႃးလိူဝ်ၼႆႉၵေႃႈ ပီမႃး တေၸၢင်ႈပၼ်ၼႆၵေႃႈ ၶဝ်ၶႃႈတေၸွႆႈဝႆႉ 3 ပီၵေႃႈ ၸွႆႈသၢမ်မဵဝ်း။ မႃးတူၺ်း မၢင်ပီၼႆႉ ၸွႆႈတင်းသီႇမဵဝ်းၶႃႈ မိူဝ်ႈလဵဝ်။ ၶႃႈၶႂ်ႈၼႄဝႃႈ ၼႆႉ ၼိုင်ႈၼႆႉ ၸွႆႈၵၢင်ၼႆႉ ၸွႆႈႁဝ်းၼႆႉ ၸွႆႈလုၵ်ႈၸုမ်းၼႆဝႃႈၼႃႇ။ ၶပ်ႉမၢႆၼိုင်ႈၼႆႉ ၸွႆႈလုၵ်ႈၸုမ်း ဢၼ်ၼၼ်ႉ ၸႃႇၵလုၵ်ႈၸုမ်း။ ၶပ်ႉမၢႆသွင်ၼႆႉ ၸႃႇၵၵူၼ်းတင်းၼမ်ၼႆဝႃႈ။ ၸႃႇၵၵူၼ်းတင်းၼမ်ၼႆႉ ၵမ်းၼႆႉ ၸႃႇၵၽႂ်လႃႇၼႆ ၵမ်ႈၼမ်ၼႆႉ လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈၼႆဝႃႈ။ လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈၼႆႉၵေႃႈ ယူႇတီႈၸႃႇၵမႃး ပဵၼ်လုၵ်ႈၸုမ်းၵေႃႈ ပဵၼ်သင် ဢဝ်တီႈၼႆႈ ၸွႆႈၶွပ်ႈပၼ်ဢလၢင်းၶိုၼ်ႈၵျွင်းၼၼ်ႉၼႃႇ။ ယဝ်ႉၵေႃႈ ၵူၼ်းထဝ်ႈဢၼ်မီးလုၵ်ႈမီးလၢၼ် ၵူၼ်းထဝ်ႈၽၢၼ်ႁူမ်ႈၼႆႉၼႃႇ ၵူၼ်းထဝ်ႈဢၼ်မီးႁူမ်ႈမီးၽူၺ်း ဢဝ်ႁူမ်ႈမဵတ်ႉတႃႇၼႆႉ ၵႂႃႇၸွႆႈတူၺ်းဝႃႈ ၼၼ်ႉလႄႈ ဢမ်ႇၸႂ်ႈလုၵ်ႈၸုမ်းၵေႃႈ ၸွႆႈယူႇၼႆၼႃႇ။ ယဝ်ႉၵေႃႈ ထူပ်းၽေးၼမ်ႉထူမ်ႈၾႆးမႆႈ ဢိင်သၼ်ႇ ၽိူၼ်းလၼ်ႇ ၼိဝ်တၢႆ ၸႃႉတင်းမူတ်း ၵူၼ်းထူပ်းၽေးၼႆႉၵေႃႈ ထုၵ်ႇလီၵႂႃႇၸွႆႈယူႇ။ ၸိူဝ်းၼၼ်ႉၼႆႉၵေႃႈ ၵူၺ်းၵႃႈ တေၸွႆႈၵႃႈႁိုဝ် ယူႇတီႈငိုၼ်းႁဝ်းမီး၊ ငိုၼ်းမီးယဝ်ႉ တေၸွႆႈၵႃႈႁိုဝ် ယူႇတီႈလုၵ်ႈၸုမ်းၼႆႉ တႅပ်းတတ်းဝႆႉၼၼ်ႉလႄႈ။ ပေႃးၼႆ ၼႆႉပဵၼ်တွၼ်ႈၼိုင်ႈ ၼႆႉပဵၼ်တွၼ်ႈသွင်ၼႆၶႃႈၼႃႈ။ ပေႃးၼႆ လွၵ်းလၢႆးၼႆႉ ပဵၼ်လွၵ်းလၢႆးၵေႃႇသၢင်ႈ ၸိူဝ်းတွၼ်ႈၼႆႉ ဢၼ်ၶႂ်ႈထၢမ်ၼႆႉ မီးသင်ၶႃႈၼႃႈ။ မိူဝ်ႈၵႆႈထိုင်ဝႃႈ ၶႂ်ႈထၢမ်ၵေႃႈထၢမ် ထၢမ်ၵမ်းလဵဝ် ၵေႃႈပဵၼ်မၼ်းလၢမ်းယူႇၼႃႈ။ ၶႂ်ႈထၢမ်မႃးလႆႈၶႃႈ။ ၶိုၼ်းဝူၼ်ႉဝႆႉ။ ထၢမ်ၼႆႉ မီးတီႈၵၼ်ၼႃႇ။ ၶႂ်ႈထၢမ်ၼၼ်ႉ ထၢမ်ၶႃႈၼႆႉ တွပ်ႇပႆမိူဝ်းလႆႈၶႃႈၼႆႉ။ ပေႃးၼႆ တေၶႂ်ႈယွၼ်း ပေႃးဢမ်ႇထၢမ်ၵေႃႈ တေယွၼ်းၶႂ်ႈလႅင်း ဢေႃးၸႃႇ ႁေ ႁပ်ႉဢဝ်ၶႃႈၼႃႇ။ တေဢဝ်လွင်ႈပွင်ႇၸႂ် ႁပ်ႉၶဝ်ႈဢဝ်ဝႆႉ။ ၵူၺ်းၵႃႈ တႃႇတေႁပ်ႉပဵၼ်လုၵ်ႈၸုမ်းၼႆႉၵေႃႈ ပေႃးၵၢၼ်ႉၵၢၼ်ဝႃႈ သီႇပွၵ်ႉသီႇယွမ်ႇၼႆဝႃႈ သီႇပွၵ်ႉသီႇယွမ်ႇဝႆႉ လႃႈသဵဝ်ႈမႃးယွၼ်းၶဝ်ႈဢမ်ႇႁပ်ႉဢဝ်ၶႃႈ။ မၼ်းပဵၼ်ဝူင်းၶဝ်ဝူင်းမၼ်းဝႆႉၼႆဝႃႈ လွၵ်းလၢႆးၼႆႉ။ ၼႂ်းဝူင်းၼၼ်ႉၵေႃႈ ပေႃးလင်ႁိူၼ်းပၵ်းတမ်းၼႆ ႁပ်ႉၶဝ်ႈၼႆဝႃႈ။ ၼႂ်းလင်ႁိူၼ်းပၵ်းတမ်းၼႆဝႃႈ ၶိုၼ်းမႃးယူၺ်းၼႂ်းထႅင်ႈ ပဵၼ်လုၵ်ႈလဵင်ႉၶၢဝ်းယၢဝ်းၶၢဝ်းပွတ်းၼႆ ပေႃးၶၢဝ်းပွတ်းတႄႉ ဢမ်ႇႁပ်ႉဢဝ်ဢိတ်းဢႃႈ။ ပေႃးပဵၼ်ၶၢဝ်းယၢဝ်းမႃး လုၵ်ႈႁဵတ်းလုၵ်ႈလဵင်ႉလုင်းၶဝ် မွၵ်ႈပီၼႆတႄႉ ၶဝ်ႈပႃးၼႂ်းႁိူၼ်းလုင်းၶဝ်လႆႈ။ လႄႈၵေႃႈ လုၵ်ႈလဵင်ႉၼၼ်ႉ တေၵူႈလႆႈ ဢမ်ႇမီးၶၢင်ႈၵူႈၼႆဝႃႈ။ လူဝ်ႇလႆႈပဵၼ်ၵူၼ်းလင်ႁိူၼ်းပၵ်းတမ်း ဢၼ်ၼၼ်ႉၵူႈလႆႈၼၼ်ႉ။ ပေႃးၼႆ ဢၼ်လႆႈၶဝ်ႈၼႆႉ ႁဝ်းၶႂ်ႈဝႃႈၼႆႉပဵၼ် ၶႂ်ႈယွၼ်းလၢတ်ႈၼႄဝႃႈ ၼႆႉမီးလႃးၸု မုင်ႉႁေႃႁိူၼ်းၶဝ်ႁႃႈၵေႃႉ ၼႆႉၵေႃႈမီးမုင်ႉႁေႃႁိူၼ်းၶဝ်မီးႁႃႈၵေႃႉၼႆ။ ၼႂ်းၼၼ်ႉ မုင်ႉႁေႃႁိူၼ်းလင်ၼႆႉၵေႃႈမီးႁႃႈၵေႃႉၼႆၼၼ်ႉၶႃႈ။ ၼႂ်းႁႃႈၵေႃႉႁိူၼ်းၼၼ်ႉၼႆႉ မႃးၶဝ်ႈပဵၼ်မူတ်းမူတ်းဢႃႈ ၶဝ်ႈတင်းမူတ်းၼႆၶႃႈဝႃႈ။ မီးႁႃႈၵေႃႉ ၶဝ်ႈတင်းႁႃႈၵေႃႉ။ ပေႃးၶဝ်ႈႁႃႈၵေႃႉၵေႃႈ ၸႃႇဢူၵ်းၼႆႉလႄႈ ပူၵ်းပၼ်တင်းႁႃႈၵေႃႉ မိူၼ်ၸိူင်ႉမၢတ်ႈလွင်ႈတိင်ႇဝႆႉ။ ပွင်းၵၼ်ဢမ်ႇလႆႈ။ ဢုပ်ႉၼိုင်ႈ ၵႂႃႇသႂ်ႇသွင်ၵေႃႉၵေႃႈဢမ်ႇလႆႈ၊ ၵေႃႉလဵဝ်မႃးသႂ်ႇသွင်ဢုပ်ႉၵေႃႈဢမ်ႇလႆႈၼႆဝႃႇ။ ဢုပ်ႉလဵဝ်သႂ်ႇသွင်ၵေႃႉၵေႃႈဢမ်ႇၸၢင်ႈ၊ ၵေႃႉလဵဝ်ၵႂႃႇသႂ်ႇသွင်ဢုပ်ႉၵေႃႈဢမ်ႇၸၢင်ႈၼႆဝႃႇ။ တေၸပ်းတတ်းဝႃႈ 1000 တေႃႇၵႃႈႁိုဝ်ၼႆၵေႃႈ ၶႂ်ႈႁွမ်ၼမ်ၵေႃႈ ႁွမ်ၼမ်ၼႆလႄႈ ၸိုဝ်ႈၼိုင်ႈၵေႃႉၵေႃႉဝႆႉ။ ယွၼ်ႉႁိူၼ်းၼႆႉတႄႉ ၶဝ်ႈပႆတၢင်းႁိူၼ်းယဝ်ႉၼႆဝႃႇ မီးႁႃႈဢုပ်ႉၶႃႈၼေႃႈ။ ယွၼ်ႉႁိူၼ်းၼႆႉသမ်ႉ ၶဝ်ႈၵေႃႉဝႆႉ မီးႁႃႈၵေႃႉ ၶဝ်ႈၵေႃႉၼိုင်ႈၼႆဝႃႇ။ ႁိူၼ်းၼႆႉသမ်ႉ မီးႁႃႈၵေႃႉ ၶဝ်ႈဢီႈၵေႃႉ။ ဝၼ်းၼႆႉ ၼႂ်းလင်ႁိူၼ်းသၢမ်လင်ၼႆႉ ႁိူၼ်းၼႆႉ ၶဝ်ႈႁႃႈၵေႃႉၵေႃႈ ၸွႆႈတင်းႁႃႈၵေႃႉဝႃႈၼႆ။ ၵိူတ်ႇထဝ်ႈပဵၼ်တၢႆၼႆႉၼႃႇ ၸွႆႈတင်းႁႃႈၵေႃႉ။ ၵေႃႉၼႆႉပဵၼ်ၵေႃႈ ယူတ်းယႃ၊ ၵေႃႉၼႆႉပဵၼ်ၵေႃႈယႃ၊ ၵေႃႉၼႆႉပဵၼ်ၵေႃႈယႃ၊ ၵေႃႉၼႆႉပဵၼ်ယႃ၊ ယႃတင်းႁႃႈၵေႃႉ။ ယွၼ်ႉႁိူၼ်းလင်ၼႆႉတႄႉ ပေႃးၵေႃႉၼႆႉပဵၼ်တႄႉ တေၸၢင်ႈၸွႆႈယူႇ၊ ၸိူဝ်းၼႆႉပဵၼ်တႄႉ ဢမ်ႇၸၢင်ႈၸွႆႈဢႃႈ။ ဢဝ်ၸိုဝ်ႈၽႂ်ၶဝ်ႈၵေႃႈ မၼ်းတေလႆႈၸၢမ်ႇၵူၺ်းဝႆႉ။ ပေႃးၵူႈဢဝ်မႃးၼႆ ၶိုၼ်းတႅၼ်းလႆႈလႆႈဢေႃႈ။ မိူၼ်ၸိူင်ႉၵေႃႉၼႆႉၼၢဝ် ဢဝ်ၸိုဝ်ႈၵေႃႉၼႆႉၵႂႃႇၵူႈဢဝ်မႃး မႃးၸႂ်ႉဝႆႉ တေတႅၼ်းၶိုၼ်း။ သင်ၸိူဝ်ႉဝႃႈ ပဵၼ်ၸိူင်ႉၼႆၼႆ ၵေႃႉၼႆႉၼၢဝ်ၵေႃႈ ဢမ်ႇလူဝ်ႇၵူႈ၊ ၵေႃႉၼႆႉၼၢဝ်ၵေႃႈ ဢမ်ႇလူဝ်ႇလႆႈၵူႈ၊ ငိုၼ်းၸွႆႈလၢႆလၢႆ လႆႈၽဵင်ႇၽဵင်ႇဢေႃႈၶႃႈ။ သူလႆႈမိူၼ်ၵၼ်ၼႃႇ။ ယွၼ်ႉႁိူၼ်းလင်ၼႆႉတႄႉၵေႃႈ ၵူႈၵေႃႉဢမ်ႇၸၢင်ႈ ၵူႈၵေႃႉဢမ်ႇၸၢင်ႈဝႃႈ ၸၢင်ႈဝႃႈ မဵတ်ႉတႃႇၸၢၵ်ႈပၼ်ႇတူင်ႇ ၽႂ်သူင်ႇၸွမ်းၸွႆႈမၼ်းၼႆဝႃႈ။ ႁႅင်းမဵတ်ႉတႃႇထိုင်လႂ် ၽႂ်ၵေႃႈၸူႉ မၼ်းၵေႃႈႁူႉၼႆဝႃႈၼႃႇ။ ယွၼ်ႉၵမ်းၼႆႉ ၼၼ်ႉလႄႈ ပွင်ႇၶႃႈၼႃႇ။ ဢမ်ႇႁိုင်ဢမ်ႇၼၢၼ်း လုၵ်ႈသၢဝ်ၶဝ် ႁိူၼ်းႁွင်ႇႁိူၼ်းၸၢၼ်း မႃးၶိုၼ်ႈပႂ်ႉႁိူၼ်းလုင်းပၢၼ်းႁိူၼ်းတႂ်ႈၼႆဝႃႈၼႃႇ။ ၶဝ်လႆႈဢဝ်လုၵ်ႈပႂ်ႉၶဝ်ၵေႃႈဝႃႈၼႃႇ။ ၵူၺ်းၵႃႈ လုၵ်ႈသၢဝ်ၶဝ် ႁိူၼ်းႁွင်ႇႁိူၼ်းၸၢၼ်း မႃးၶိုၼ်ႈပႂ်ႉ လၢင်းပၢၼ်းႁိူၼ်းၼႃႇ လုင်းပၢၼ်းႁိူၼ်းတႂ်ႈၼႆႉ မိူၼ်ၵၼ် လုၵ်ႈပႂ်ႉသွင်ၵေႃႉၼႆႉ။ လုၵ်ႈပႂ်ႉၵေႃႉၼႆႉတႄႉ ၵႂႃႇၶိုၼ်ႈပႂ်ႉပိူၼ်ႈၼႆႉ ပႃးပပ်ႉမဵတ်ႉတႃႇလိူင်ၵဵၼ်းငဵၼ်း ပဵၼ်ၽႆးတဵၼ်းလႅမ်ႈၼိုင်ႈ ၵႂႃႇပဵၼ်ႁူမ်ႈပိုင်ႈႁင်းမၼ်း။ ပေႃးမၼ်းလဵင်ႉလုၵ်ႈ ၵႂႃႇၸွမ်းၸွႆႈဢႃႈ၊ ပေႃးမၼ်းၼၢဝ် မၼ်းၶႂ်ႈၼၢဝ် ၵႂႃႇၸွမ်းယႃ၊ ပေႃးၽူဝ်ၼၢဝ်လႆႈ သမ်ႉယႃၼႆဝႃႈ။ ပေႃးၽူဝ်ၼၢဝ်လႆႈယႃ ပေႃးမေးၼၢဝ်လႆႈယႃ ပေႃးမေးၸဵင်ႇၼႆၼႃႇ။ ယွၼ်ႉၵမ်းၼႆႉ လိူဝ်သေမၼ်းၼႆႉ ပေႃးမႆႈပေႃးလိူဝ်ဢႃႈ ၵိူတ်ႇၶဝ်ႈပဵၼ်တၢႆၼႆႉ မၼ်းသၢႆမဵတ်ႉတႃႇၼႆႉၵေႃႈ ၸွမ်းၸွႆႈဝႆႉဢႃႈ။ သင်ၸိူဝ်ႉဝႃႈ ၶဝ်ၼႂ်းႁိူၼ်း လူဝ်ႇဢလၢင်းၵႃႉ ဢလၢင်းၶၢႆ ဢလၢင်းႁဵတ်းၵၢၼ်ႁဵတ်းၼႃး ႁဵတ်းၵႃႉႁဵတ်းၶၢႆ လူဝ်ႇငိုၼ်းယဝ်ႉၼႆ မီးတၢင်းမႆႈတၢင်းလိူတ်ႇၼႆ ၶဝ်ၼႆႉဢမ်ႇၵူႈလႆႈ။ ၵူၺ်းၵႃႈ လုၵ်ႈပႂ်ႉသမ်ႉၵူႈလႆႈယူႇ။ မႃးပိုင်ႈဢိင်လုၵ်ႈပႂ်ႉ မႃးသွၼ်ႈႁူမ်ႈၵူၺ်းလုၵ်ႈပႂ်ႉၼႆ မႃးၵူႈၵႂႃႇပၼ်ၵေႃႈလႆႈယူႇ။ ၵူၺ်းတေလႆႈတႅၼ်းၶိုၼ်း ငိုၼ်းဝႃႈ ဢဝ်မႃးပဵၼ်ပုတ်းပဵၼ်တႅင်ႈ ပဵၼ်ၵွၼ်ႈပဵၼ်ၶၼ် ၵမ်ႈပၼ်သမ်ႉဢီးဢွတ်းဢွတ်း မီးတႄႉပွတ်းပဵၼ်ပႅတ်ႈၶိုၼ်းဢႃႈသူင်ႇ။ ဢၼ်ၼႆႉၵေႃႈ ၶီႁၢင်ႈၵူႈငၢႆႈသၢႆလူမ်ၼႃႇ။ ၶဝ်မီးတၢင်းၶီတၢင်းၶူမ်ၵေႃႈ လူမ်ၸွမ်းလုၵ်ႈပႂ်ႉထႅင်ႈဢၼ်ၼၼ်ႉၼႃႇ။ တေလႆႈဝႃႈ လုၵ်ႈပႂ်ႉၵေႃႉၼၼ်ႉၼႆႉ ႁူမ်ႈၵူၺ်းမၼ်းၼႆႉ ၶိင်းပူႇၼၢႆးၸဝ်ႈၽူဝ်ၶဝ် ယင်းလႆႈသွၼ်ႈ ၸွၼ်သွၵ်ႈၵူၺ်းမၼ်းဢိတ်းၼိုင်ႈ ဝႆႉၵၢမ်ႇၵတ်းယဵၼ်တၢၼ်ႇၸဝ်ႈၼႃႇ တႅၼ်းၶိုၼ်းၼၼ်ႉၼႃႇ။ ယွၼ်ႉလုၵ်ႈပႂ်ႉၵေႃႉၼၼ်ႉတႄႉ ပဵၼ်မႃး ၶႆႈမႃး ၼၢဝ်မႃးၼႆ ၼႆႉဢမ်ႇၸၢင်ႈၸွမ်းၸွႆႈ။ ၼႂ်းႁိူၼ်းၼႆႉ ငၢင်ႈတိုၵ်ႉငိုၼ်းၶဝ်သဵင်ႈသဵင်ႈဝႆႉ။ လုၵ်ႈပႂ်ႉသွင်ၵေႃႉၼႆႉ ဢမ်ႇမိူၼ်ၵၼ်ၼႆဝႃႇ။ ႁဝ်းၶႃႈဝႃႈ မိူဝ်ႈၵႆႈဝႃႈ ဢွၼ်ၵၼ်မႃးၸွမ်းတီႈဢိတ်းၶႃႈလူး။ မဵတ်ႉတႃႇၸၢၵ်ႈပၼ်ႇတူင်ႇ ၽႂ်သူင်ႇၸွမ်းၸွႆႈမၼ်း ႁႅင်းမဵတ်ႉတႃႇထိုင်လႂ် ၽႂ်ၵေႃႈၸူႉ မၼ်းၵေႃႈႁူႉ။ ၽႂ်ၸူႉၵေႃႈ ဢယသႃႇမဵတ်ႉတႃႇ မိူၼ်ႁိုဝ်မၼ်းႁဵတ်းၵေႃႈႁူႉၼႆဝႃႇ။ ၵေႃႉၼႆႉ မၼ်းသူင်ႇမဵတ်ႉတႃႇဝႆႉလႄႈ မဵတ်ႉတႃႇၼႆႉ မၼ်းတေၸွမ်းလင် သမ်ႉၵေႃႈလႅၼ်ႈၵႂႃႇၽင်ၼႂ်းႁူဝ်ၸႂ် ၼႂ်းႁိူၼ်းၶဝ် ပႂ်ႉႁပ်ႉတွၼ်ႈမၼ်းဝႆႉဝႃႈ လႅၼ်ႈၵႂႃႇတၢင်းၼႃႈ တႄႇၵႂႃႇတၢင်းလင် မဵတ်ႉတႃႇမၼ်းၵေႃႈ မႃးႁူမ်ႇငမ်းဝႆႉဢႃႈ။ ယၢၼ်ႇပူပဵၼ်ႁူမ်ႈၵူၺ်း ၵႂႃႇပႂ်ႉလူလွမ်ပႂ်ႉတူၺ်းမၼ်းဝႆႉၶႃႈဝႃႈ မဵတ်ႉတႃႇၼၼ်ႉ။ တီႈၵိၼ်ၶွၼ်း တီႈၼွၼ်းႁေ ပေႃႈမႄႈၵေႃႈ ဢမ်ႇပေႃးလႆႈၵူဝ် ၽူဝ်ၵေႃႈႁၵ်ႉၵႂႃႇၼႃႇ။ ယူႇပႂ်ႉၵေႃႉၼႆႉၵေႃႈ ယင်းမၼ်းမီးမဵတ်ႉတႃႇဝႆႉၼၼ်ႉၼႃႇ။ ၼႆႉတႄႉ ၸိူဝ်းပူႇမႃးၶႃႈ ပဵၼ်ဢၼ်တႄႉတႄႉၶႃႈၼႃႇ။ ၸိူဝ်းဢၼ်ႁဝ်းၶႃႈတႄႇမႃး ပဵၼ်ဢၼ်တႄႉတႄႉၶႃႈ ၸိူဝ်းပူႇ။ ၵွပ်ႈႁဵတ်းၼႆ တေမီးပၢင်ၼိုင်ႈ မိူဝ်ႈႁဝ်းၶႃႈ သပ်းလႅင်းၼႆႉ ဢူႈမႄႈၶဝ်သမ်ႉမႃးထွမ်ႇ ပဵၼ်လုၵ်ႈမၢဝ်ႇမၼ်းမႃးထွမ်ႇၶႃႈ။ ၽိူဝ်ႇလုၵ်ႈမၢဝ်ႇမႃးထွမ်ႇယဝ်ႉ ပွင်ႇၸႂ် ဝၢႆးပိူၼ်ႈမိူဝ်း မၼ်းၵေႃႈမိူဝ်းသူၼ်းသွၵ်ႇဢူႈမႄႈၶဝ်ၼၼ်ႉၼႃႇ။ လီၶဝ်ႈၶႃႈ ဢူႈမႄႈႁဝ်းလူဝ်ႇလႆႈၶဝ်ႈတၢင်းႁိူၼ်းၼၼ်ႉၼႃႇ။ မႂ်းယႃႇမႃးႁႃငိုၼ်းလႃႈ ၼႆဝႃႈ။ ဢူႈမႄႈၶဝ်ဝႃႈၼႃႇ။ ပေႃးၽၢႆႇၸုငိုၼ်းၸုတွင်းၼႆႉ တေႃႇၵိူတ်ႇၼၼ်ႉၼႃႇ ၽႃႉၵိူတ်ႇမႃးၼႃႇ တေႃႇထိုင်မိူဝ်ႈလဵဝ် မႂ်းတေႃႇၵူႈၼႆဝႃႈၼႃႇ။ ၶဝ်ၸူႉမႃးၼမ်ၼႆႉ မႄႈမိူင်းၵွင်ႈၵၢင်ၼႃႇ။ ၸူႉမိူဝ်ႈလႂ်ၵေႃႈ ႁၢႆမိူဝ်ႈၼၼ်ႉၵူၺ်းၼႆဝႃႈ။ ယႃႇမႃးဢုပ်ႇၵဝ်ၼႆဝႃႈ မႂ်းယႃႇယွင်ႇယွမ်းၼၼ်ႉၼႃႇ။ ပၼ်လုၵ်ႈဢွၼ်ႇႁူမ်ႈႁွမ်း ၵူၺ်းလုၵ်ႈဢွၼ်ႇၵေႃႈ တိုၵ်းသူၼ်းလႆႈ လုၵ်ႈဢွၼ်ႇၵေႃႈ ယဵၼ်လႆႈ ဢဝ်ငိုၼ်းဢွၼ်ႇႁဵင်ႁေ မႃးတႂ်ႈႁၼ်လၵ်းပေႃႈမႄႈၶဝ် မႃးၸူႉၼိုင်ႈလိူၼ်ႁဵင်ႁဵင် ၸူႉမိူဝ်ႈလိူၼ် 6 ထိုင်မႃးမိူဝ်ႈလိူၼ် 12 ထိုင်လိူၼ် 12 မႃးၼႆႉ မၼ်းတေၵႂႃႇထၢမ်မေး ထိုင်ဢႃႈ ထၢမ်မေးၼႆဝႃႈ ပိူၼ်ႈယွၼ်းၵႃႈၶွင်ၶႆႇသႅၼ် မၼ်းၵေႃႈမႃးၵူဝ်ၼၼ်ႉၼႆႉ ဝႃႈဢၢပ်ႈပၼ်ၽၢႆႇၽူႈယိင်းၼႆႉ ႁဵတ်းၶႅၵ်ႇၽၢၵ်ႇလဵဝ်ဝႆႉ မၼ်းလႆႈသုၵ်ႉသၵ်ႉၵၼ်။ ၵမ်းၼႆႉ ပေႃးမၼ်းဢၢင်ႈၵႂႃႇၶိုၼ်ႈၶူၺ်ပိူၼ်ႈယဝ်ႉၼႆ ပေႃႈမႄႈၶဝ်သမ်ႉပွင်ႇဢဝ်ၼႆ ၼႅတ်ႈမႃးတူၺ်းၶႃႈၶဝ် မေႃသွၼ်ၶႃႈၼႆဝႃႈ ပပ်ႉၸူႉငိုၼ်းမႅတ်ႉတႃႇၶႃႈၼႆႉ ပေႃးဢၢႆႈၸၢႆးႁဝ်းပႃး ၶိုၼ်ႈၶူၺ်ပိူၼ်ႈႁဝ်းၶႃႈၼႆႉ ပိတ်းတိၼ်ၵူယဝ်ႉၼႆဝႃႈ။ ၸႅင်ႈၸႅင်ႈလႅင်းလႅင်းၶႃႈ ၼႆႉပဵၼ်တူဝ်တူဝ်တေႃႇၵမ်းလဵဝ်ၶႃႈ။ ပပ်ႉၼႆႉ ၵႃႈၶၼ်ငိုၼ်းမၼ်းၼႆႉ ႁဝ်းၶႃႈတႄႇလိူၼ် 6 တေႃႇထိုင်လိူၼ် 12 မီးငိုၼ်း 6000 ၼႆၶႃႈ။ ၵႃႈၶၼ်ငိုၼ်း 6000 ၼၼ်ႉ ၵႃႈၶၼ်ယႂ်ႇဢိတ်း ပေႃးဢဝ်ငိုၼ်းဝႃႈ ပေႃးဢဝ်ႁူမ်ႈၽူၺ်းဝႃႈၼႆ ပႂ်ႉတူၺ်းၼႆ ဢမ်ႇလႆႈယၢပ်ႇၽိုတ်ႇသင်ဢႃႈ။ ပေႃးဢမ်ႇမီးပေႃႈမႄႈ ပဵၼ်ပေႃႈမႄႈ၊ ပေႃးဢမ်ႇမီးလုၵ်ႈလၢင်း ပဵၼ်လုၵ်ႈလၢင်း၊ ပေႃးဢမ်ႇမီးပေႃႈလဵင်ႉ ပဵၼ်ပေႃႈလဵင်ႉ၊ ပေႃးဢမ်ႇမီးတိုၵ်းႁႆႈသူၼ်ၼႃး ပဵၼ်တိုၵ်းႁႆႈသူၼ်ၼႃးၼႃႇ။ လႆႈပႂ်ႉပႃးလုမ်းလႃး ပဵၼ်ႁူမ်ႈၽူၺ်းလူင် ၵူႈလီလီဝႃႈ။ တၢင်းႁိူၼ်းမီးၸႃႇဢုပ်ႇဢွၼ်ႇဢၼ်ဝႆႉၼႃႇ လုၵ်ႈဢွၼ်ႇသမ်ႉတေဝႃႈ ပႃးၶိုၼ်ႈၶူၺ်ပိူၼ်ႈ ပေႃႈမႄႈၶဝ်သမ်ႉပၼ် ယွၼ်းၸွမ်းပၼ်ယႃႇ လုၵ်ႈဢွၼ်ႇႁဝ်းၵႂႃႇၼေႃႈ လႆႈလႆႈၼႃႇ လုၵ်ႈဢွၼ်ႇသူ ပေႃးလုၵ်ႈဢွၼ်ႇသူ ၽွမ်ႉလႆႈလႆႈၼႃႇ။ လုၵ်ႈဢွၼ်ႇၵေႃႈ ၽွမ်ႉ မိူဝ်ႈၵေႃႈမႃးၵူၼ်း မႃးၸူႉ ၸူႉ ၸူႉၼၼ်ႉၼႃႇ ၶဝ်ၼၼ်ႉၼႃႇ ၶဝ်ၵေႃႈ လေႃးၵႂႃႇ ဢူႈမႄႈၶဝ်ၵေႃႈ ၼႂ်းႁိူၼ်းၵေႃႈ လူဝ်ႇၸၼ်ဝႆႉ လုၵ်ႈဢွၼ်ႇၵေႃႈ လူဝ်ႇၸၼ်ၵႂႃႇ ငိုၼ်း 6000 သမ်ႉၶႂ်ႈၶဵင်ႇ ၼႆႉ ၸိူဝ်းပုင်ႇႁၢၼ်ႉတႄႉတႄႉၼႃႇၼႃႇ။ ၼႆႉ မိူဝ်ႈပိူၼ်ႈသပ်းလႅင်းသမ်ႉပွင်ႇ ၽိူဝ်ႇပိူၼ်ႈႁဵတ်းဢွင်ႇသမ်ႉလႅင်းၶိုၼ်းဝႃႈၼႃႇ။ ပေႃးမဵတ်ႉတႃႇမႄႈပဵၼ်ၼၼ်ၵူႈတီႈၶႃႈ။ မိူဝ်ႈပိူၼ်ႈသပ်းလႅင်းသမ်ႉပွင်ႇ ဝၢႆးမၼ်းပိူၼ်ႈႁဵတ်းဢွင်ႇၶဝ်လႆႈလႅင်းၶိုၼ်းဝႃႈ။ ၶႂ်ႈႁႂ်ႈႁိူၼ်းသၢမ်လင်ၼႆႉ ဢဝ်ဢႃႇၼႃႇတဵၵ်းတဵင် ဢဝ်လွင်ႈပွင်ႇၸႂ်ၶဝ်ဢႃႈ။ ဝၼ်းၼႆႉၵေႃႈ ၶႃႈၶႂ်ႈယွၼ်းတွၼ်ႈ ၶႃႈပၼ်ၵႂၢမ်းပုင်ႇၶႃႈၼေႃႈ။ ၵေႃႈယဝ်ႉ ၶႃႈသမ်ႉပေႃးလႆႈၾၢင်ႉသြႃႇတီႇဝႆႉဢိတ်း ၵေႃႈမီးၵူၼ်းၼိုင်ႈၼႆႉၶႃႈ။ ဝႆႉၵႃႈ ၵႂၢမ်းၼၼ်ႉတႄႉ ဝႃႈၼႆ ပုၼ်ႈႁူး ၵေႃႈၼမ်ႉၽုတ်းတွင်ႉ ထွင်ႈတွင်ႉ ဢီႈလၼ်ႇလႅၼ်ႈဝႆႉ ၶၼ်တိုၼ်းႁူး တွၼ်ႈႁွၼ်ႇ ပွၵ်ႈဝိၼ်ဝၢႆး မၼ်းၸိူင်ႉၼမ်ႉႁူးၼၼ်ႉၼႃႇ ဢွၵ်ႇမႃးလႆၵႂႃႇ ႁႂ်ႈမၼ်းၶိုၼ်းၶဝ်ႈၶိုၼ်းဝႃႈ။ သၢႆလႅတ်ႇလုၵ်ႉဝၼ်းလုၵ်ႉပိူင် ၶိုၼ်ႈမႃးဢဝ်ၶိုၼ်းၶဝ်ႈမိူဝ်းလပ်းတူၼ်လွႆလမ်လၢႆ ဢၼ်ၼႆႉၼႆၵေႃႈ ယၢၼ်ပၢႆႈလုမ်းလုမ်း။ ၵၢင်ဝၼ်းၼႆႉၵေႃႈ ၵႂႃႇႁႂ်ႈမၼ်းၶိုၼ်းယိုတ်ႈၶိုၼ်းလိုၵ်ႉ ၵူၺ်းၵႄႈတႅၼ်းလႄႈ ၵွၼ်ႇသမ်ႉဢဝ်ၵိၼ်မၢင်ၵၢင်သတိုမ်တၼ် ၵႃႈၶၼ်ၼႃႈၶၢဝ်းယၢမ်း ပွႆႇပၼ်ၼႃႈသုမ်းၼၼ်ႉ တိုၼ်းသုတ်းၸူးလွင်ႈတူၵ်းၽၢၼ်ယၢပ်ႇတုၵ်ႉၵႅၼ်ႇယၢပ်ႇ ၵွၼ်ႇဢမ်ႇယုမ်ႇသဝ်း ၵူႈမိူဝ်ႈၵူႈၶၢဝ်း လုၵ်ႉႁႃၶဝ်ႈငိုၼ်းထႅင်ႈပိုၼ်းႁူႉ တၵ်းသုတ်းၸူးလွင်ႈၵတ်းယဵၼ်သႃႇမူၼ်ႈမီးမႃး ႁဝ်းၶႃႈမႃးပၵ်းပၼ် ၵႃႈၶၼ်ၸူဝ်ႈၶၢဝ်းၵႅပ်ႉၵမ်းၼႆႉ ၽႂ်ၵေႃႈတၼ်းဝၵ်ႉဢဝ်ဝႆႉသေယိူင်ႈ သေယိူင်ႈပဵၼ်ႁၢမ်းပဝ်ႇ မိူဝ်းၼႃႈမႃးၼၼ်ႉ ၵူဝ်ၸႃႉသူလႄႈ ႁဝ်းလႆႈၽၼ်ယႃႈဢုပ်ႇဢဝ် ၵေႃႈလႆႈမိူဝ်းသၢင်ႈထၢင်ႇထႅင်ႈမိူင်းၵဝ်ႇ ၼႆဝႃႈ။ မိူင်းၵဝ်ႇပဵၼ်မိူင်းလႂ်ၶႃႈ။ မိူင်းၶႃႈ မိူင်းယွၼ်းဝႃႈၼႃႇ ပဵၼ်မိူင်းယွၼ်းဝႃႈ။ ပေႃးမႃးဝႆႈၽြႃးၵေႃႈ ယွၼ်းမႃးပၼ်ပွၵ်ႈ ပၼ်ပွၵ်ႈ ပေႃးၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်းၵေႃႈ ၸဝ်ႈပူႇၸဝ်ႈၼၢႆး ၸဝ်ႈၸၢႆးၸဝ်ႈယိင်း ၵိင်ႇၼႆႉပၼ်မၢၼ်ႇမၢၼ်ႇၶႃႈ။ ယွၼ်းတိၵ်းတိၵ်း ပဵၼ်မိူင်းယွၼ်း ႁဝ်းလႃႈလီႈယူႇမိူင်းတွၼ်းၼႆႉၵေႃႈ ငိုၼ်း 1000 မႃးၽႅၼ်ႇတူၺ်း ၼိုင်ႈလိူၼ်မီး 30 ဝၼ်း မႃးတႅၵ်ႇတူၺ်း 1030 ဝၼ်း တူၵ်းဝၼ်း 3 ၶၼ်ပၢႆ 3 ဝႆႉၼႃႇ။ ၼိုင်ႈဝၼ်း 3 ၶၼ်ပၢႆ 3 ၼႆႉ ႁဝ်းႁွမ်ငိုၼ်းလႆႈၶၼၢတ်ႈၼႆ။ မိူဝ်းၼႃႈ ဢၼႃႇၵၢတ်ႈဝၼ်းၼိုင်ႈ မိူဝ်းၼႃႈမႃးၼႆႉ ႁဝ်းပဵၼ်တႆးယူႇ ႁဝ်းမီးတီႈယူႇတၼ်းသဝ်း ယႃႇပေထၢင်ႇဢႃႈ။ ၼိုင်ႈဝၼ်း ႁွမ်လႆႈငိုၼ်း 3 ၶၼ်ပၢႆၼၼ်ႉတႄႉ မိူဝ်းၼႃႈမႃး ယႃႇပေထၢင်ႇ မီးတီႈယူႇႁဝ်း ၼိုင်ႈၵူၼ်းၼႃႇ။ ၶႄႇၶဝ် ၵလႃးၶဝ် ႁွမ်ၼိုင်ႈဝၼ်း ဢၢၼ်ႇ 60 ပႅၼ်ၼေႃႈ။ ပေႃးဝႃႈ ၶၼႃႈၼႆႉ ႁဝ်းဢမ်ႇႁွမ်လႆႈၼႆ မိူဝ်းၼႃႈ ယႃႇပေထၢမ် ဢဝ် မီးတီႈႁဝ်းယူႇၼႆဝႃႈၼႃႇ။ ၶႂ်ႈယွၼ်း ပိူၼ်ႈၼႆႉ ပိူၼ်ႈယွၼ်း ပိူၼ်ႈႁူႉပုၼ်ႈၽွၼ်းၼႆႉ ႁႃၵဵပ်းႁႃႁွမ် ႁႃၸူႉႁႃၸွမ်။ ၸိူဝ်းမေႃၵဵပ်းမေႃတွမ်မေႃႁွမ် ပဵၼ်ၵူၼ်းၶႅၼ်း၊ ၸိူဝ်းမေႃၵဵပ်းမေႃတွမ်မေႃႁွမ် ပဵၼ်ၵူၼ်းၵႅၼ်ႇ။ ၵူႈသူၵွမ်ႈၸွမ်းငႅၼ်းၼႃႇ ၵမ်းၼိုင်ႈ ၶိုၼ်းပဵၼ်ၵူၼ်းမိူဝ်ႈၵဝ်ႇ လႆႈၶၢႆႉၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင်လၢႆလၢႆ။ ၽွင်ႈၵႂၢမ်းမၢၵ်ႇ ၵႂႃႇတူၺ်းၽၢၵ်ႇလႄႈၵေႃႈ တၵ်းၼႆဝႃႈ ၶိုၼ်ႈယႂ်ႇမႂ်ႇသုင်။ ဝႃႈၶိုၼ်ႈယႂ်ႇမႂ်ႇသုင် တႄႉတႄႉ ဢမ်ႇၸႂ်ႈၶိုၼ်ႈယႂ်ႇမႂ်ႇသုင်တူႉ မႂ်ႇသုင်ၼႆႉ ဢၼ်ၵဝ်ႇၼႃႈ ပဵၼ်ၼႃႈလီလီ တီႈပဵင်းၼႆႉ ဢေႃႈ ႁၢႆပႅတ်ႈယဝ်ႉ။ ၵၢၼ်ၶိုၼ်ႈလွႆၵႂႃႇ ၶိုၼ်ႈယႂ်ႇမႂ်ႇသုင် ဢဝ်တီႈမႂ်ႇၶိုၼ်ႈယႂ်ႇသုင်ၼႆႉၼႃႇ။ ၶၢႆပႅတ်ႈ ၶၢႆပႅတ်ႈ တီႈပဵင်းတီႈၵႅဝ်ႈၼႆႉ ၶၢႆပႅတ်ႈ ၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ မႃးတူၺ်းၼႆႉ ပဵၼ်ၼၼ်ၵႃႈ။ ဝၼ်းၼႆႉ ဢၼ်ႁဝ်းၶႃႈ ဢုပ်ႇဢူဝ်းမႃးၼႆႉ ဢၼ်ၼႆႉလႄႈ ၸႅင်ႈလႅင်းၶႃႈၼေႃႈ။ တေၶဝ်ႈ ၶႂ်ႈလႆႈၶဝ်ႈၼႆ ငမ်းငဝ်းသင်ဢႃႈ။ ၵွပ်ႈၼႆ မိူဝ်ႈပိူၼ်ႈသပ်းလႅင်း ပေႃးႁဝ်းၼၢင်းပွင်ႇ ဝၢႆးမၼ်းပိူၼ်ႈႁဵတ်းဢွင်ႇ ႁဝ်းလႆႈၼႅင်ႈၶိုၼ်း ပဵၼ်ၸႅင်ႈလႅင်းလီၼႃႇ။ ဢၼ်ၼၼ်ႉတႄႉ ဢမ်ႇၸႂ်ႈပူႇမႃး ပဵၼ်ဢၼ်တႄႉတႄႉ ၵူၼ်းၼႅင်ႈၶိုၼ်းၼမ်ၼႃႇ တင်းမိူင်းပတ်းပိုၼ်ႉၼႃႇ မိူဝ်ႈလဵဝ်ၼႆႉၵေႃႈ ပၢင်ပွင်မီး ပေႃးဢဝ်ပၢင်ပွင်ဝႃႈတီႈၼႆႈၼႆႉ မိူဝ်ႈႁဝ်းၶႃႈတႄႇတႃႉတႄႇမႃးၼႆႉ မီးလၢႆပၢင်ၼႆႉ ပေႃးၼပ်ႉတူၺ်းပၢင် ႁဝ်းၶႃႈတႄႇ 3 ဝၼ်း 6 လိူၼ် 2008 ၶႃႈ။ တႄႇတီႈဝၢၼ်ႈၶဝ် ၶဝ်တီႈၼမ်ႉပႅၼ်ႈ တူင်ႇဝဵင်းသီႇပေႃႉၼႆႉ မီးပၢင်ၼိုင်ႈ မီးႁူဝ်ၵူၼ်း 223။ ထိုင်မႃး 3 ဝၼ်း 6 လိူၼ် 2009 မီးၵႂႃႇ 16 ပၢင်။ ထိုင်မႃး သႅၼ်ဝီ မိူင်းယႆ ၵျွၵ်ႉမႄး တၢင်ႉယၢၼ်း ၼမ်ႉၶမ်းၼႆႉ မီးၵႂႃႇ လၢႆၸႄႈဝဵင်းဢႃႈ ဝႆႉမီး 16 ပၢင်။ မိူဝ်ႈၼႆႉၼႆႉ မီးၵူၼ်း 223 ၵေႃႉ၊ မိူဝ်ႈၼႆႉသမ်ႉ မီးၵူၼ်း 3000 ပၢႆ၊ 3000 ပၢႆ။ ထိုင်မႃး 3 ဝၼ်း 6 လိူၼ် 2010 မီးၵႂႃႇ 40 ပၢင်၊ ၵူၼ်းမီးမိုၼ်ႇပၢႆ မီးမိုၼ်ႇပၢႆ။ ထိုင်မႃးမိူဝ်ႈလဵဝ်ၼႆႉ မိူဝ်ႈလဵဝ် မိူဝ်ႈၼႆႉ မီးလၢႆဝၼ်းဢႃႈၶႃႈ။ 25 ဝၼ်း၊ 15 ဝၼ်း 8 လိူၼ် 2011 ပေႃးၼႆ တေလႆႈဝႃႈ ဢႃႇယုမၼ်းမီးမွၵ်ႈ 3 ပီပၢႆ 2 လိူၼ်။ ၵေႃႈ ၵူၺ်းၵႃႈဝႃႈ ၼႂ်း 6 လိူၼ်ၼႃႇ မိူဝ်ႈလဵဝ်ပဵၼ် 8 လိူၼ်။ မိူဝ်ႈလဵဝ်မီးၵႂႃႇၵႃႈၼႆႉ မီးၵႂႃႇ ပၢင်ပွင်မီးၵႂႃႇ 220 မွၵ်ႈၼႃႇၶႃႈ။ ဢၼ်တႄႇၸႃႉတႄႇၸိူဝ်းၼႆႉ မႂ်ႇႁူႉၵႂႃႇၼႃႇ။ မီးၵႂႃႇမွၵ်ႈ 220 ပၢင်၊ ႁူဝ်ၵူၼ်းမီးၵႂႃႇမွၵ်ႈ 80000 ၸိူဝ်းၼႆႉၶႃႈ။ ႁူဝ်ၵူၼ်း 80000 ၼႆႉ သင်ၸိူဝ်ႉဝႃႈ ၵူၼ်းႁပ်ႉလုၵ်ႈၸၢင်ႈမိူင်းထႆးၼႆႉ ပိူၼ်ႈၵႂႃႇၵူတ်ႇတူၺ်းယေႃးၵႃႇႁေ ပေႃးၼႆ ၸပ်းယေႃးၵႃႇ ႁဝ်းဢမ်ႇဢဝ်ၼႆ ပိူၼ်ႈသူင်ႇၶိုၼ်းၼႆ ဢဝ်ၵူၼ်းဢမ်ႇၸပ်းယေႃးၵႃႇ။ ပေႃးမေႃယႃၶဝ်ၼႆ ၸႅတ်ႈတူၺ်း ၵူတ်ႇတူၺ်းယေႃးၵႃႇတူဝ် ၸႅတ်ႈလႆႈဢေႃႈ။ ၼႂ်းဝူင်ႈမဵတ်ႉတႃႇၼႆႉ ႁဝ်းၶႃႈၸႅတ်ႈတူၺ်းယေႃးၵႃႇၸႂ် ပေႃးၽႂ်ယၢမ်ႈပႅတ်ႉလႅၼ် ႁဝ်းဢမ်ႇႁပ်ႉၼႆ ဢမ်ႇမီး ဢမ်ႇၸၢင်ႈၶႃႈ။ ၵူၼ်း 80000 ပၢႆၼႆႉ ၵူၼ်းယၢမ်ႈပႅတ်ႉယၢမ်ႈလႅၼ် တေၶဝ်ႈပႃးၵႃႈႁိုဝ် ဢမ်ႇႁူႉၼေႃႈၶႃႈၼႃႇ။ ၼမ်မႅၼ်ႈ။ ၵူၺ်းၵႃႈ တေႃႇဝၼ်းမိူဝ်ႈၼႆႉ ဢႃႇယုမၼ်းၵေႃႈ ယၢဝ်းဢႃႈ တိၵ်းတိၵ်း။ ႁဵတ်းသင်သမ်ႉ ၵူၼ်းပႅတ်ႉလႅၼ် ၵမ်ႈၽွင်ႈၼႆႉဝႃႈ လုၵ်ႈၵဝ်ၶႃႈ ယွတ်ႈဢွၵ်ႇဢႃႈ မေႃသွၼ် ပေႃးၵႂႃႇပၼ်မၼ်းၶဝ်ႈ တၢင်းၼၼ်ႉၵေႃႈ မၼ်းထုၵ်ႇ မၼ်းပႆႇတႅၼ်း၊ တၢင်းၼၼ်ႉၵေႃႈ မၼ်းပႆႇႁၢင်ႈႁႅၼ်းပၼ်။ မၼ်းၼႆႉ ၵူၼ်းထိုင်ၵူၼ်းတမ်မႃးၶဝ်ႈ ႁဝ်းၶႃႈတေဢွၵ်ႇယဝ်ႉ ပေႃးႁပ်ႉမၼ်းၼႆဝႃႇ။ ပဵၼ်ၼင်ႇၶႃႈၼႃႇ ပၼ်ထုၵ်ႇဝႃႈ။ ဢူဝ်း မိူဝ်ႈၼွၼ်းလပ်း ၸႂ်ၸပ်းငိုၼ်း 50000 ၸႂ်ၵေႃႈ တူင်ႉတူင်ႉတိုၼ်ႇတိုၼ်ႇဝႃႈ မၼ်းမႃးတႅၼ်းၼႃႇၼႃႇ။ ဝၢႆးမႃး သမ်ႉႁၢင်ႈႁႅၼ်းမႃးပၼ်ၶိုၼ်းၼႃႇ။ ဢၢၼ်းသမ်ႉၶႂ်ႈတၢႆဢႃႈ။ ထၢင်ႇဝႃႈ ငိုၼ်းႁၢႆသမ်ႉၶိုၼ်းမႃး။ ပဵၼ်ဝူင်ႈမဵတ်ႉတႃႇၼႆႉ ယွၼ်ႉဝႃႈပဵၼ်ႁၼ်ၸိူင်ႉၼႆ ပဵၼ်ႁၼ်ၼႃႇ။ ၸေႈဢူႈ မိူဝ်ႈလဵဝ် ၸႃႉမႃးတႄႇ မီးငိုၼ်း လႆႈငိုၼ်း 16 သႅၼ်ယဝ်ႉတေႃႈ မၼ်းဢၼ်ပဵၼ် 6 သႅၼ်ယဝ်ႉတေႃႈ မၼ်းမီးၵူၼ်း 500 မိူဝ်ႈလဵဝ်မီးၵဵဝ်ႇပၢႆ တီႈဢၼ်မီး 300 မိူဝ်ႈလဵဝ်မီး 700-800 ပေႃးဝႆႉၸႂ်ႁပ်ႉ ၵူႈပီၵူႈပီ မီးၵႂႃႇၼမ်ၼႆၼေႃႈၶႃႈ မိူဝ်ႈလဵဝ်။ မႃးတူၺ်းမိူၼ်ၸိူင်ႉ တူင်ႇဝဵင်းသႅၼ်ဝီၼႆႉၵေႃႈ ၼမ်တႄႉတႄႉၶႃႈ။ သႅၼ်ဝီၵေႃႈ မၢင်တီႈၼႆႉ ၵူႈလႆႈမွၵ်ႈႁူဝ်သိပ်းသႅၼ်ၼႃႇ။ မိူဝ်ႈတႄႇၸႃႉမႃး ၵူႈႁူဝ်မိုၼ်ႇ၊ မိူဝ်ႈတႄႇၸႃႉႁဵတ်းပီၼိုင်ႈၼႆႉ ၵူႈလႆႈႁူဝ်မိုၼ်ႇ၊ ပီသွင်မႃး ၵူႈလႆႈႁူဝ်သႅၼ်၊ ပီသၢမ်မႃး ၵူႈလႆႈႁူဝ်သိပ်းဢဝ်ၶႃႈၼႃႇ။ မိူၼ်ၸိူင်ႉသွင်ၵေးလိူၼ်ၼႆႉ မီးၵူၼ်းၵူႈ 35 သႅၼ် ၵူႈသိုဝ်ႉၵႃးၼႃႇ။ မႃးတူၺ်းၼႆႉ ၵူႈလႆႈငိုၼ်းႁူဝ်သိပ်းသႅၼ်ၼေႃႈၶႃႈ မိူဝ်ႈလဵဝ်။ တေလႆႈဝႃႈ ပေႃးမွၵ်ႈၶၼၢတ်ႈၼႆႉ ငိုၼ်းၼႆႉ သွင်ပျႃးသၢမ်ပျႃး ၶီႈၵႂႃႇပူၵ်းပွင်ၵႂႃႇၶိုၼ်ႈယဝ်ႉ။ လႆႈႁၼ်ၸႅင်ႈၸႅင်ႈလႅင်းလႅင်းၼႆၶႃႈ။ ဝၼ်းၼႆႉၵေႃႈ ယွၼ်းႁွင်ႉပၼ်ၼႃႈပုင်ႇၶႃႈၼေႃႈ။ ပိူၼ်ႈဝႃႈ ပၢၼ်ၵဝ်ႇ ယႃႇႁႂ်ႈႁၢႆလၢႆးမႂ်ႇ ၶိုၼ်းၵၢပ်ႈၼၼ်ႉၼႃႇၼႃႇ။ ဝႃႈၶႂ်ႈယွၼ်းႁွင်ႉပၼ်ၵႂၢမ်းပၼ်မႂ်ႇ ၼၼ်ႉလႄႈ ပဵၼ်ၵႂၢမ်းၸၢႆးသၢႆမၢဝ်း လုင်းၸၢႆးသၢႆမၢဝ်းဝႃႈ မၼ်းႁွင်ႉဝႆႉပုၵ်ႈၼိုင်ႈဝႃႈ ၼႆ ႁၢမ်းလၢႆလၢႆ ၼႆဝႃႈ ၸိုဝ်ႈၼႆႉ ႁူဝ်ၶေႃႈမၼ်း ႁၢမ်းလၢႆလၢႆ ၼႆဝႃႈ ဝႃႈၶႃႈၵေႃႈ ႁၢမ်းလၢႆလၢႆဝႃႈ ႁၢမ်းလၢႆလၢႆ ႁၢမ်းလၢႆလၢႆ ၵၢပ်ႈဝႆႈယဝ်ႉ ၸင်ႇတေၶဝ်ႈၵႂႃႇ တေလႆႈၼိူဝ်ႉသင် ႁၢမ်းလၢႆလၢႆ ႁၢမ်းလၢႆလၢႆ ၼႆဝႃႈ ပွႆးဝႆႈယဝ်ႉ ၸင်ႇတေၶဝ်ႈၵႂႃႇ တေၸၢင်ႈၺႃးသင် ႁၢမ်းလၢႆလၢႆ သင်သင်ၵေႃႈလႆႈ ပေႃးတူၵ်းလိုၼ်းၼႆ လႆႈတၢင်းတိူဝ်ႉၸႂ် ႁၢမ်းလၢႆလၢႆ ၽႂ်ၽႂ်ၵေႃႈလႆႈ မိူဝ်ႈၶိုတ်းၶၢဝ်းယၢမ်းၼႆႉ လီၶတ်းၸႂ်သႂ်ႇ ယႃႇပေႁႂ်ႈ ယႃႇပေႁႂ်ႈ ႁၢမ်းလၢႆလၢႆ ပေႃးၵူႈဝၼ်းၵွင်ယူႇ ၵူႈလႆႈႁၢမ်းလၢႆ ၼေႃႈ ၼႆႉသၢႆမၢဝ်းၼေႃႈ။ ၵေႃႈသၢႆမၢဝ်းၼႆႉ မၼ်းလီထွမ်ႇ ၶႃႈၼႆႉ ဢမ်ႇလီထွမ်ႇ ၶႃႈႁွင်ႉသၢႆ ႁွင်ႉလၢႆ ပႃးသဵင်ၵေႃႈ တိုဝ်ႉတိုဝ်ႉ ပႆဢဝ်လီထွမ်ႇၵႂႃႇၼေႃႈ။ မၼ်းလႆႈယွၼ်းႁွင်ႉၼႃႈပုင်ႇၼႃႇၼႆႉ။ ၼႆႉပဵၼ်ၵႂၢမ်း တီႈၸၢႆးမူးၶႃႈ။ ၸၢႆးမူး လုင်းၸၢႆးမူး မိူင်းပၼ်ႇၼေႃႈ ၼၼ်ႉ မၼ်းမႃးႁွင်ႉ ၼၵ်းၶူၺ်ၼၼ်ႉဝႃႈ ၼႆ တေယိုဝ်းသမ်ႉ ဢမ်ႇပႆႇယုမ်ႇမိုဝ်း ဢမ်ႇယိုဝ်းသမ်ႉ ပေႃးလႆႈယိူင်းယဝ်ႉ ငဝ်ႈငိူဝ်ႈၵိုတ်းယူႇ ၵုမ်ႇယိုဝ်းယိုတ်းယူႇ ဢဝ်ၼူၵ်ႉမိၼ်ပႅတ်ႈ ၼႆဝႃႈ။ တေဝႃႈယိုဝ်းသမ်ႉလႆႈယိူင်းဝႃႈၼႃႇ၊ တေဝႃႈယိုဝ်းသမ်ႉပႆႇယုမ်ႇမိုဝ်းဝႃႈ ယိုဝ်းယိုတ်း တၢင်းပိုတ်းဢဝ်ၼူၵ်ႉမိၼ်ပႅတ်ႈဝႃႈ ၼၼ်ႉဝႃႈ။ ဢၼ်ၼႆႉၵေႃႈ ဝူင်းမဵတ်ႉတႃႇၼႆႉဝႃႈ ပေႃးဝႃႈႁပ်ႉၼႆ တေႁပ်ႉႁူဝ်ပီဝႆႉ တေဢမ်ႇႁပ်ႉၵူႈလိူၼ် ၵူႈလိူၼ်။ ပေႃးၶႂ်ႈၶဝ်ႈၼႆ မႃးၶဝ်ႈမိူဝ်ႈႁူဝ်ပီ၊ ပေႃးတၼ်းၶိုတ်းၵေႃႈၶိုတ်း ပေႃးဢမ်ႇတၼ်းၶိုတ်းၵေႃႈၵႂႃႇဝႃႈ။ မိူၼ်ၸိူင်ႉတီႈၶႃႈၶဝ် 3 ပီႁပ်ႉၼိုင်ႈၵေႃႉ။ ပေႃးတၼ်းၶိုတ်းႁူဝ်ပီၵေႃႈၶိုတ်း ပေႃးဢမ်ႇၶိုတ်းၵေႃႈ တူၵ်းလိၼ်ၼေႃႈ။ ၶႂ်ႈႁႂ်ႈပွင်ႇၸႂ်လွင်ႈဝႃႈ ၵႂၢမ်းၸၢႆးမူးဝႃႈၼႃႇ၊ ၵေႃႈၸၢႆးမူးၵႂႃႇၸၢႆးမၢဝ်းဝႃႈ။ ဝၼ်းၼႆႉ ယွၼ်းဢၼ်ႁွင်ႉၵႂၢမ်းၼႆႉၵေႃႈ ႁႂ်ႈႁႂ်ႈၵူၼ်းၼေႃႈ ပွင်ႇၸႂ်လွင်ႈဢဝ်ႁိူၼ်းသၢမ်လင် လႄႈ ယွၼ်းၽၢၵ်ႇၽင်ဝႆႉ တွၼ်ႈၵႂၢမ်းတွၼ်ႈပုၵ်ႈဝႃႈ ၵေႃႈသုၵ်ႈမၢၵ်ႇႁူဝ်ၸႂ်တူၺ်း ၵူၼ်းတူၺ်းလီလီ ႁႂ်ႈတိုၵ်းတူၺ်းၸႂ်ႁဝ်းဢိတ်းၼိုင်ႈ ငိုၼ်း 1000 ပေႃးဝႃႈႁဝ်းၶႂ်ႈႁႂ်ႈပဵၼ်ႁိူၼ်းသၢမ်လင်ၼႆႉ ပေႃးၵူၼ်းႁိူၼ်းၼႆႉလႄႈ ပဵၼ်ႁိူၼ်းဢၼ်ပွင်ႇၸႂ် ပဵၼ်ႁဝ်းပွင်ႇၸႂ် ၶတ်းၸႂ်ၶဝ်ႈ ဢၼ်ၼၼ်ႉလႄႈ ပွင်ႇၶိုင်ႈ ပွင်ႇၶိုင်ႈ မႃးၸၢမ်းတူၺ်း ယႃႇပေသႂ်ႇၼမ် ၵူဝ်ၸပ်းယေႃးၵႃႇၵွပ်ႈၼၼ်ႉၼႃႇ။ ဢၼ်ၼၼ်ႉလႄႈ ယွၼ်ႉပိူဝ်ႈႁဝ်းပႆႇပွင်ႇၸႂ်လႄႈ ယႃႇပေမႃးၶဝ်ႈၶႃႈ။ ပေႃးႁဝ်းဢမ်ႇပွင်ႇၼႆ ႁဝ်းဢဝ်ၶဝ်ႈၼႆႁဵတ်းႁႂ်ႈမၼ်းသုၵ်ႉသၵ်ႉၸႂ်ႁဝ်းဝႆႉ။ ၵွပ်ႈၼႆ မိူဝ်ႈလႂ်ပိူၼ်ႈႁဵတ်းဢွင်ႇယဝ်ႉ ႁဝ်းပွင်ႇပလၢင်ႇႁဝ်း ၶိုၼ်းမႃးၶဝ်ႈမႅင်ႇ ပိူၼ်ႈလႆႈႁပ်ႉၵူႈပီ။ ၵွပ်ႈၼႆ လွင်ႈႁဝ်း မိူၼ်ၵူၼ်းၶၢမ်ႇသၢင်ႇၶၢမ်ႇၸၢင်း ပေႃးႁဝ်းၶၢမ်ႇမၼ်းၸၢင်း မၼ်းၵေႃႈဝႃႈတေႃႇႁဝ်းယႂ်ႇၼၼ်ႉၼႃႇ။ ပေႃးၼၼ်ႉၶၢမ်ႇၵေႃႈဝႃႈတေႃႇႁဝ်းလဵၵ်ႉၼၼ်ႉၼႃႇ ႁဝ်းလႆႈဝႆႈပိူၼ်ႈၼႃႇ။ ပေႃးငိုၼ်းၸွႆႈလၢႆလၢႆၼႆ ပေႃးဝႃႈသုၵ်ႈၼိုင်ႈ ၸွႆႈ 100,000၊ သုၵ်ႈသွင် ၸွႆႈ 50,000။ မိူၼ်ၸိူင်ႉႁဝ်းၶီႇထိူၼ်ႇႁဵတ်းၼႃး မိူဝ်ႈလဵဝ်ႁဝ်းၶီႇထိူၼ်ႇ ႁဝ်းလႆႈႁဵတ်းၼႃး ၽႂ်မႃးၼႆ ဢဝ်သရၢင်း ၸုမ်းဢၼ်ႁဵတ်းၼႃးၼႆႉ ပေႃးၶဝ်လႆႈမႃးတၢင်ႇယွင်ႈၼႆ လႆႈဢဝ်ၵွင်ၼိုင်ႈ ၶဝ်ႈပုင်ႇ ပေႃးၶိုၼ်းဢဝ်ၶဝ်ႈမႃးတၢင်ႇယွင်ႈ ၶိုၼ်းႁဵတ်းထႅင်ႈတူင်ႈၼိုင်ႈၼႆ ၵူၼ်းပွင်ႇၸႂ်ၶိုၼ်းမႃးႁဵတ်းထႅင်ႈ တူင်ႈဢၼ်ငိုၼ်းၼႃးတိူၵ်ႈၼႃးၵဝ်ႇၼႆႉ ဢမ်ႇပႃးၶဝ် ၶဝ်မႃးၶိုတ်းလၢႆတူင်ႈၵေႃႈ ၶဝ်လႆႈၸၢမ်ႇလၢႆတူင်ႈဢဝ်ဝႆႉ။ ပေႃးတူၵ်းလိုၼ်းၵေႃႈ လႆႈၸၢမ်ႇတူၵ်းလိုၼ်း၊ ပေႃးၶဝ်ႈဢွၼ်တၢင်းၵေႃႈ ၸၢမ်ႇဢွၼ်တၢင်း။ ၼၼ်ႉတႄႉ ပဵၼ်ပၵ်းပိူင်ၸွႆႈၼၼ်ႉလႄႈ ဝႆႉၼၼ်ႉၶႃႈၼႃႈ။ ပေႃးတီႈမၢႆပၵ်းၶဝ်ၼၼ်ႉ တေမီးဝႃႈ ၸုပ်ႈလႂ်ၼႆၶႃႈ၊ ပဵၼ်ၽႂ် ၸုပ်ႈလႂ် ၼႃႈပၢတ်ႈပဵၼ်ဢၼ်လႂ်၊ ၸုပ်ႈၼိုင်ႈ ၸုပ်ႈသွင် ၸုပ်ႈသၢမ် ၼႆၶႃႈ။ ပေႃးဝႃႈ ဢမ်ႇၶိုတ်းၸုပ်ႈၼိုင်ႈၼႆ တေပဵၼ်ၸုပ်ႈသွင်။ ပေႃးၸုပ်ႈၼိုင်ႈလႄႈ ၸုပ်ႈသွင်ၼႆႉ ၶႃၶႆႈၼၢဝ်ၼင်ႇၵၼ်ၼႆ ပေႃးထူပ်းပၼ်ငိုၼ်းလိူၼ် ပေႃးဝႃႈၼၼ်ႉ လၵ်းၶႃႈၶဝ်ႈၼႆႉ ပေႃးၸုပ်ႈၼိုင်ႈလႆႈ 100,000၊ ၸုပ်ႈသွင်လႆႈ 50,000 ၼႆႉ လႆႈၼိုင်ႈၶိုင်ႈၼႆႉ။ ပေႃးၼႆ တေလႆႈဝႃႈ ၽႂ်လုၵ်ႈၸဝ်ႈမၼ်းတၼ်း ၽႂ်ၼၼ်ႉၵေႃႈ မၼ်းလႆႈမႃးၼႃႇ။ ၵေႃႈတေၶိုၼ်းယွၼ်းတၢင်ႇၸၢင်ႈၼႄ ပီႈၼွင်ႉႁဝ်းၶဝ် တီႈဝၢၼ်ႈၶၢဝ်ၶဝ်ဢိတ်းၼိုင်ႈ။ မိူဝ်ႈၼၼ်ႉၼႆႉ ၵူၼ်းဝၢၼ်ႈၶၢဝ်ၶဝ်ၼႆႉ ၶိုၼ်းဢွၵ်ႇၶွင်ႈႁႃႉ ၶဝ်ဢမ်ႇၶွင်ႇၸႂ်။ ၵေႃႈမိူဝ်ႈလဵဝ်ၼႆႉ သမ်ႉၶႂ်ႈၶိုၼ်းၶဝ်ႈႁႃႉ။ ၵေႃႈၼမ်ႉပႅၼ်ႈၼႆႉ ႁဝ်းၶႃႈ ၼႆႉပဵၼ်သြႃႇ လွၵ်းဢၼ်တီႈဝၢၼ်ႈႁဝ်းၶႃႈၼႃႇ။ ၵေႃႈၶႂ်ႈပီႈၼွင်ႉၵေႃႈ တူၺ်းၶိုၼ်းဢၼ်ၼႆႉလီလီ။ ၼႆႉပဵၼ်ပီ ၼႆႉပဵၼ်ၶီႈမၼ်း ၶီႈငိုၼ်းႁဝ်း။ ဢၼ်ၼႆႉသမ်ႉပဵၼ်တူဝ်ငိုၼ်းႁဝ်း တူဝ်ငိုၼ်းႁွမ်ႁဝ်း။ ဢၼ်ၼႆႉ ဢၼ်ႁဝ်းလႆႈဢႃႇသႂ်ႇ ဢၼ်ႁဝ်းလႆႈၸႅၵ်ႇ ၼႆႉပီၼိုင်ႈ ၼႆႉပီသွင် ၼႆႉပီသၢမ် ၼႆႉပီသီႇ ပီႁႃႈ ႁဝ်းၶႃႈယဝ်ႉ 3 ပီၵႃႈ တီႈဝၢၼ်ႈၶၢဝ်ၶဝ်။ မိူဝ်ႈတဵမ်ပီၼၼ်ႉ ႁဝ်းၶႃႈမႃးၽႄၶီႈၼိုင်ႈပွၵ်ႈၶႃႈ။ ၵူၼ်းဢၼ်မီးသင်ၼႆႉ ဢၼ်မႃးတူႉၼႆႉ ငိုၼ်းမၼ်းမီး 12,000 မႃးတူႉ 1 လိူၼ် 1000 ငိုၼ်းမၼ်း တူဝ်ငိုၼ်းမၼ်းမီး 12,000 မၼ်းလႆႈႁႃသႂ်ႇၼႂ်းပီၼိုင်ႈၼႆႉ လႆႈႁႃသႂ်ႇ 12,000 မီးၵေႃႈမီး 12,000 ႁႃၵေႃႈလႆႈႁႃသႂ်ႇတင်း 12,000 ဢႃႉ။ ထိုင်မႃးၽႄၶီႈၼႆႉ ဢွၵ်ႇ 3,000 ငိုၼ်းမၼ်းၼႃႇ ဢွၵ်ႇ 3,000 ယွၼ်ႉပိူဝ်ႈႁဝ်းဢဝ်သီႇပျႃးၵၼ်ၼႃႇ ဢွၵ်ႇ 3,000 သမ်ႉပၼ် ပၼ်မူတ်း ပၼ်ၶိုင်ႈဝႆႉၶႃႈ တတ်းဝႆႉၵႂႃႇၶိုင်ႈ ငိုၼ်းၵွင်ႈၵၢင်ၼႃႇ ပၼ် 1,500။ မိူဝ်ႈပၼ်ၵႂႃႇ 1,500 ၶဝ်ၵေႃႈ ဢူဝ်း ငိုၼ်းႁဝ်းတင်း 12,000 ၵေႃႈလႆႈၶိင်းဢိတ်းၼႆ ဢွၵ်ႇၵႂႃႇၼႆၵေႃႈမီး။ ငိုၼ်း 12,000 ၵေႃႈဝႆႉတင်းပီၼႆႉ ၵမ်ႈၽွင်ႈဝႃႈ ၸွင်ႇၸႂ်ႈၶႃႈ။ ဢမ်ႇၸႂ်ႈၶႃႈ။ ၶဝ်ဝႆႉတင်းပီ မၼ်းၼမ်မႃး 1 လိူၼ် 1000 ဝႆႉၶႃႈၼႃႇ။ ငိုၼ်း 12,000 ၼႆႉ မၼ်းၼမ်မႃးတဵမ်မိူဝ်ႈႁၢင်ပီဝႆႉၶႃႈလူး။ မီး 1,000 ၵေႃႈ ဢၼ်တဵမ်ပီလႄႈ ၶိင်းလႄႈဢေႇ။ ၵေႃႈၼၼ်ယဝ်ႉၼႆ မိူဝ်ႈပီၼိုင်ႈၼႆႉ ငိုၼ်းဢၼ်ဢဝ်ဝႆႉၶိုင်ႈၼိုင်ႈၼၼ်ႉ သင်ဝႃႈပဵၼ်ၵူၼ်းၵိူတ်ႇလုၵ်ႈၼႆ ႁဝ်းၶႃႈၸွႆႈ 10,000 ၶႃႈ။ ၼႆႉပဵၼ်ၵၢၼ်ၸွႆႈၶႃႈၼႃႇ။ ဢၼ်ၵၢၼ်ၸွႆႈၵိူတ်ႇလုၵ်ႈ 10,000 ၶႃႈ ၼႂ်းပီၼၼ်ႉၶႃႈ။ ပေႃးၶဝ်ႈတင်းၽူဝ်တင်းမေးလႆႈ 20,000၊ ပေႃးၶဝ်ႈတင်းသွင်ၵေႃႉလႆႈသွင်ပုၼ်ႈ၊ ပေႃးၶဝ်ႈၵေႃႉၵေႃႈလႆႈၼိုင်ႈပုၼ်ႈ၊ ပေႃးၶႃႈၵိူတ်ႇလုၵ်ႈ ၸွႆႈလၢႆလၢႆၶႃႈ။ ဢၼ်ၼႆႉပဵၼ်ငိုၼ်းၸွႆႈလၢႆလၢႆ။ ယဝ်ႉထိုင်ၽႄမႃးထႅင်ႈ 2 ပီၼႆႉ ငိုၼ်းၶဝ်မီး 24,000 ၶႃႈ။ မိူဝ်ႈ 2 ပီၼႆႉ တူဝ်ငိုၼ်းႁွမ်ၶဝ် ငိုၼ်းၸုၶဝ်မီး 24,000။ ပီၼႆႉ ၽိူဝ်ႇမႃးၽႄၶီႈမၼ်းၼႆ လႆႈၵႃႈၼႆႉ လႆႈ 9,000 ပၼ် 4,500 တီႈၼမ်ႉပႅၼ်ႈၶႃႈၼႃႇ။ ၸိူဝ်းၸု 1,000 ၼႆႉ လႆႈ 4,500 ၶီႈမၼ်း။ ၶဝ်လႆႈႁႃသႂ်ႇၵႃႈ ပီသွင်ၼႆႉ လႆႈႁႃသႂ်ႇ 10,500၊ လႆႈႁႃသႂ်ႇတင်း 12 လိူၼ်ၼႃႇ။ ဢဝ်ၶီႈမၼ်း 1,500 ၼႆႉ ၶိုၼ်းမႃးၸုၶိုၼ်း မေႃၵႂႃႇလိူၼ်ပၢႆၶႃႈၼႃႇ။ ၸဝ်ႈၶႃႈၼႃႇ။ ပီဢွၼ်တၢင်းၼႆႉ လႆႈႁႃသႂ်ႇ 12,000၊ ပီသွင်ၼႆႉ လႆႈႁႃသႂ်ႇ 10,500။ မိူဝ်ႈပီသၢမ်ၼႆႉ ၶိုၼ်းဢဝ်ငိုၼ်းၶီႈဢၼ်ပၼ်ၵႂႃႇ 4,500 ၼႆႉ ၶိုၼ်းမႃးၸုၶိုၼ်းၼႆႉ ပေႃးၵႂႃႇ 4 လိူၼ်ပၢႆၶႃႈ။ လႆႈႁႃသႂ်ႇ 7,500။ ၽိူဝ်ႇဝႃႈၽႄၶီႈၼႆႉ ငိုၼ်းၶဝ်မီးၵႃႈမီး 36,000 ၸႂ်ႈၶႃႈၼႃႇ။ ၽိူဝ်ႇႁဝ်းမႃးၽႄၶီႈၼႆႉ လႆႈ 17,000 ၶႃႈ။ ၶီႈငိုၼ်းဢၼ်ၼၼ်ႉ 17,000 ၼႆႉ ပၼ် 8,500 တႅပ်းဝႆႉၶိုင်ႈ တႃႇၶိုင်ႈဝႆႉၸွႆႈထႅမ်။ ႁဝ်းယဝ်ႉၵႂႃႇ 3 ပီယဝ်ႉၶႃႈ။ ၵွပ်ႈၼႆ ႁဝ်းၶႃႈတႄႇ 3 ဝၼ်း 6 လိူၼ် 2008 လႄႈ ထိုင်မႃးၼႂ်း 4 ပီယဝ်ႉၶႃႈ။ မိူဝ်ႈလဵဝ်ၶဝ်ႈၼၼ်ႉၼႃႇ ငိုၼ်း 8,000 ပၢႆပၼ်ၵႂႃႇၼႆႉ ၶိုၼ်းမႃးၸုၶိုၼ်းၼႆ ပေႃးၵုင်ႇၵႂႃႇ 8 လိူၼ်ပၢႆယဝ်ႉၶႃႈ။ ပီၼႆႉ လႆႈႁႃၸႅၵ်ႇသႂ်ႇၵႃႈ လႆႈႁႃသႂ်ႇ 3,500 ယဝ်ႉၶႃႈ။ လႆႈႁႃသႂ်ႇ 3,500 ၵူၺ်းၶႃႈၼႃႇ။ ပီၼႆႉ ဢဝ်ၶီႈၼႆႉ ၶိုၼ်းမႃးၸုၶိုၼ်း ၸုၶိုၼ်းၼႆဝႃႈ ပေႃးလႆႈၶိုၼ်းႁႃတၢင်းၼွၵ်ႈ သႂ်ႇယင်းၶႃႈၼႃႇ။ လႆႈပွင်ႇၶႃႈၼႃႇ။ လႆႈပဵၼ်တီႈဝၢၼ်ႈၶႃႈၶဝ်ၶႃႈၼႃႇ။ ပေႃးဝႃႈတေၽႄၵၼ်မႃးၼႆ ပွင်ႇၶီႈငိုၼ်းၶဝ်ၼႆႉ ဢွၼ်တူဝ်ငိုၼ်းၼႆႉ မီးၵႃႈ တေမီး 48,000 ငိုၼ်းၸုၶဝ်ၼႆႉ ၼႆႉ ပွင်ႇဢဝ်မၼ်းၶဝ်ဝႆႉၼႆႉ ငိုၼ်း 48,000 ၼႆႉ ပေႃးမႃးၽႄၶီႈၼႆႉ ပေႃးထႅင်ႈပီၼႆႉ ပီၼိုင်ႈလႆႈ 1,500၊ ပီသွင်လႆႈ 4,500၊ ပီသၢမ်လႆႈ 8,500၊ ပီသီႇမႃးတႄႉ ႁဵတ်းႁိုဝ်ၵေႃႈ 12,000 ၶိုၼ်းလႆႈယဝ်ႉၼႆၶႃႈ။ လၢမ်းတွၵ်ႇဝႆႉၼၼ်ႉၼႃႇ။ ၵွပ်ႈပိူဝ်ႈၼႆ မၼ်းၼမ်ၶိုၼ်ႈ ၼမ်ၶိုၼ်ႈၶႃႈၼႃႇ။ ပေႃးၽႄထႅင်ႈပွၵ်ႈၼႆႉ ၶီၼႆႉ ဢၼ်ၸု 1000 ၼႆႉ တေလႆႈဢဝ် 12000။ ပေႃး 12000 ၼႆႉ ဢဝ် 12000 ၼႆႉ မႃးၸုၶိုၼ်း ၼိုင်ႈလိူၼ် 1000 ဢမ်ႇလႆႈႁႃသႂ်ႇယဝ်ႉၼႆဝႃႇ။ ဢၼ်ႁႃသႂ်ႇၼႆႉၶႃႈၼႃႇ ဢဝ်ၶီမၼ်းၶိုၼ်းမႃးသႂ်ႇၵေႃႈလႆႈဢႃႈၼႃႇ။ ဢဝ်ၶီႁၢၼ်ပႄႉ 12 လိူၼ်ၼေႃႈ ၼိုင်ႈလိူၼ် 1000။ ၵမ်းၼႆႉ မိူဝ်ႈလဵဝ်သမ်ႉ မိူဝ်ႈပီၼိုင်ႈၼႆႉ ၵူႈလႆႈငိုၼ်း 50000၊ ပီသွင်မႃး ၵူႈလႆႈငိုၼ်း 500000၊ ပီသၢမ်မႃး ၵူႈလႆႈငိုၼ်း 60၊ လိူၼ်ၼႆႉ ႁဝ်းၶႃႈၸူႉလိူဝ်ဝႃႈ ငိုၼ်းတိုၵ်ႉလိူဝ် 2000000။ ငိုၼ်းတၢႆလၢႆလၢႆ ငိုၼ်း 2000000 ၶဝ်ၵေႃႈ ဢမ်ႇၶႂ်ႈလႆႈ ၶဝ်မၢၵ်ႇၵဵမ်မၼ်းတႅၼ်းၼမ်ၼၼ်ႉၼႃႇ။ ၵူၼ်းၵူႈမီးႁႃႈႁူၵ်းၵေႃႉယူႇ။ ထၢင်ႇဝႃႈ ၵူႈႁတ်းႁတ်းလႃႈ ယႃႇပေမႆႈၸႂ်သင်။ ၸိူဝ်းဢၼ်ၵိၼ်ၶွၵ်ႉၵိၼ်ပေႇၼႆႉ ယႃႇပေၵိၼ်ၶွၵ်ႉၵိၼ်ပေႇ။ သဵၼ်ႈၼႂ်းတႃႇ 6 လိူၼ်ၼႆႉ မၼ်းသဵၼ်ႈတႃႇပီလႄႈ။ ႁဝ်းၵူၼ်းႁိူၼ်းလၢႆၵေႃႉ ၼမ်ႉမၼ်းၵိၼ်ၼႆႉ သဵင်ႈလၢႆပုင်း ၶွင်ဝၢၼ်လၢႆပုၵ်ႈ ၶဝ်ႈလႆႈလၢႆၸေႃး ၵူႈဢဝ်သိုဝ်ႉဢဝ်ၵေႃႈ ၶတ်းၸႂ်လမ်ႁူဝ် ၵိၼ်ၸၢင်ႈႁဵတ်းၵၢၼ်ၼႃႇ မႃးတႅၼ်းဢဝ်လႄႈၵေႃႈလႆႈယဝ်ႉၼႃႇ။ သဵၼ်ႈလႆႈယဝ်ႉၼႆ ဝၢင်းၶဝ်။ မႃးတူၺ်းလႄႈ ၶီၵေႃႈ သၢမ်ပျႃးဝႆႉ ပီၼႆႉ။ ဢၼ်ၼႆႉပဵၼ်ဢၼ် ၸိူဝ်းၵူႈမၼ်းတႄႉတႄႉၵေႃႈ ဢဝ်ၶႃႈၼႃႇ ဢဝ်ၼႂ်းဝၢၼ်ႈၶႃႈၶဝ်ဢႃႈၼႃႇ။ ငိုၼ်းမိူဝ်ႈလဵဝ် မီး 200 ပၢႆသႅၼ်ပွင် ၵူၼ်းၼႃႇ မီး 60 ႁိူၼ်း။ ငိုၼ်း 200 ပၢႆ ၵူၼ်း 60 ႁိူၼ်းၼႆႉ ပၼ်ႇပုတ်ႈၵၼ်ဢဝ်ၼႆၼႆႉ ဝႆႉၶိုၼ်းႁပ်ႉထႅင်ႈၼႆႉ ပီၼႆႉ ၶိုၼ်းၶဝ်ႈထႅင်ႈၼမ်ဢႃႈ။ တႄႉဝႃႈ ၶဝ်ႈထႅင်ႈတင်းဝၢၼ်ႈ မိူဝ်ႈလဵဝ်တႄႉ မိူဝ်ႈၼၼ်ႉ မီး 223 မိူဝ်ႈလဵဝ်တႄႉ မီးမွၵ်ႈၵူၼ်း 500 ၸိူဝ်းၼႆႉဢႃႈ။ ပေႃးၼႆ ႁဝ်းမႃးတူၺ်းၼႆ ပေႃးမႃးပွင်တူၺ်း ပီၼႆႉ ပီၼႆႉ ပီၼႆႉၼႆ 12000 မိုၼ်ႇပၢႆႁႃႈပၢၵ်ႇၼႃႇ၊ ၼႆႉ 7500၊ 7500၊ ၼႆႉ 3500။ မႃးလေႃးၵၼ်တင်း 4 ပီၼႆႉ လႆႈႁႃသႂ်ႇၵႃႈၼႆႉ မႃးႁူမ်ႈတူၺ်း 33500 ၵူၺ်း။ ငိုၼ်း 33500 ၼႆႉ သိူဝ်ႈသွၼ်ႉၽိုၼ်ၵေႃႈဢမ်ႇလႆႈ။ ဢၼ်ၼႆႉပဵၼ်ၸွင်ႈလူင်လီ ထီးလူင်ၵႂၢင်ႈ ႁူမ်ႇႁႃႈမုင်းတူဝ် မုင်းႁူဝ်ႁူမ်ႇတူဝ်မုင်းၶိင်း ထိင်းမၼ်း ပေႃးဝႃႈမၼ်းလႆႈတုၵ်ႉၶဝႃႈ တင်းၸူဝ်ႈတင်းၸၢတ်ႈဝႃႈ ပေႃးထဝ်ႈမႃးၵိၼ်လၵ်းၶႃႈ ပေႃးပဵၼ်မႃးယွတ်ႈယႂ်ႇလၢႆလၢႆ ဢမ်ႇမီးႁိူၼ်း ၵူဝ်ႁဵတ်းႁိူၼ်းလႆႈၶႃႈ။ ငိုၼ်း 30000 ပၢႆလႄႈသမ်ႉ သိုပ်ႇသၢႆၸႂ် ပေႃးဝႃႈၸဝ်ႈၵဝ်ႇတင်ႈတူဝ်ပဵၼ်ပုတ်ႉထၽႃႇသႃႇ လီလီငၢမ်းငၢမ်းၵႂႃႇၼႆႉ လႆႈၵိၼ်လႆႈၼုင်ႈဢႃႈၼႆႉ လိူဝ်သေလွၵ်းလၢႆးဝူင်းမဵတ်ႉတႃႇ ဢမ်ႇမီးသင်ဢႃႈ။ ငိုၼ်း 30000 ပၢႆ ႁႂ်ႈမႃးႁူမ်ႇလူမ်ႈလႆႈ ၵူၼ်းၼိုင်ႈၵေႃႉၼႆႉၼႃႇ ၼၼ်ႉတႄႉ ပဵၼ်တီႈဝၢၼ်ႈၶႃႈၶဝ်။ လႄႈၵေႃႈ ၼႆလႄႈ ထိုင်မိူဝ်ႈပိူၼ်ႈသပ်းလႅင်းပွင်ႇ ပိူၼ်ႈႁဵတ်းဢွၵ်ႇယဝ်ႉ ၼႅင်ၶိုၼ်းငၢမ်းမိူဝ်ႈလဵဝ် ၼႅင်ၶိုၼ်းၼမ်ၼႃႇ ငိုၼ်းပေႃႇၼႂ်းၽိူၼ် ၼိုင်ႈလိူၼ်ၼိုင်ႈ ၵွင်ၵွင် ၸိူဝ်းၽၼ်းပႆႇတူၵ်းလိၼ် လႆႈၵႂႃႇဢဝ်ၵိၼ်ဝႆႉတီႈပိူၼ်ႈ။ ၸိူဝ်းမႃးယူႇႁူမ်ႈၽူၺ်းတႄႉ ယုမ်ႉယုမ်ႉယၢႆႈယၢႆႈ ပၢႆႈၵေႃႈဢမ်ႇၶႂ်ႈပၢႆႈ ဢဝ်ၼၼ်ႉၼႃႇ။ လႆႈၵႃႈယဵၼ်မိူၼ်ၼၼ်ၸိူင်ႉၼၼ်ၼႃႇ ဢဝ်ၼၼ်ႉၼႃႇ လမ်းၵႂႃႇယင်းဢမ်ႇၶႂ်ႈၵႂႃႇဢဝ်ၼႃႇ။ ၶွင်မၼ်းၼႆႉ ၵႃႈယဵၼ်ယွၼ်ႉဢဝ်ၶႃႈၼႃႇ။ ၸိူဝ်းယူႇႁူမ်ႈၼႆႉ မၢၵ်ႇႁဵတ်းၽတ်ႉၵေႃႈ ဢမ်ႇတိူဝ်ႉပႃးၶဝ်၊ ၽူၼ်ႁၢတ်ႇၵေႃႈ ၶဝ်ဢမ်ႇပႃးၶဝ်။ ၸိူဝ်းဢမ်ႇလႆႈယူႇႁူမ်ႈၽူၺ်း ဝူင်းမဵတ်ႉတႃႇတႄႉ လႆႈၶၢၼ်ၸႂ်တႄႉတႄႉ ၶႃႈႁၼ်တူၺ်းၼႃႇ လႆႈၶၢႆၶဵဝ် လႆႈၶၢႆပေႃး ၶူဝ်းၶဵဝ် လႆႈသိုဝ်ႉၵႃႈ မိူၼ်ၸိူင်ႉတူင်ႇဝူင်းမဵတ်ႉတႃႇ တူင်ႇဝူင်းသႅၼ်ဝီ ၵႂႃႇၵႃးႁူဝ်လမ်းမႃး ႁဝ်းတေဝဵင်းဝႃႈ တေယိၼ်းၵႂႃႇယဝ်ႉ ၵႂႃႇသိုဝ်ႉၸီႇပီႇၸိူဝ်ႉၶဝ်ၵႂႃႇၶႃႈၼႃႇ ပီယဝ်ႉၼႃႇ တၢင်းပတ်းပိုၼ်ႉၼႆႉ ၶူဝ်းမၼ်းၵႂႃႇသင်ႇတီႈ 10 မူင်းၼႆႉ ၵုမ်ႇလီၵေႃႈ မႃးသူင်ႇၵႃးႁူဝ်လမ်းၶႃႈၼႃႇ။ ၶၼ်ၵုမ်ႇလီႁွတ်ႈသႂ်ႇမႃးၼႂ်းဝၢၼ်ႈၼေႃႈၶႃႈ။ ပေႃးၶၼ်ၵုမ်ႇလီႁွတ်ႈမႃးၼႂ်းဝၢၼ်ႈယဝ်ႉ ၶူဝ်းတွၼ်ႈႁွတ်ႈထိုင်တီႈဝၢၼ်ႈၼေႃႈ၊ ႁွတ်ႈထိုင်သွင်ႇၽႆး ႁွတ်ႈထိုင်တီႈႁိူၼ်းၼေႃႈၶႃႈၼႃႇ။ လႄႈ ပေႃးၸိူဝ်းဢမ်ႇၶဝ်ႈဝႆႉ ပေႃးၸိူဝ်းဢမ်ႇၶဝ်ႈလႆႈ မၼ်းၵေႃႈတိုၵ်ႉတုၵ်ႉၶဝႆႉ။ ပေႃးပဵၼ်ၸိူင်ႉၼၼ်ၼႆ တေသၢင်ႈဢႃႇ သၢင်ႈသထေးႁႃႉၼႆ ဢမ်ႇသၢင်ႈ။ ၵမ်ႈၽွင်ႈဝႃႈ ယိင်းငိုၼ်းၼႆႉ တႃႇၵူၼ်းၽၢၼ်ဝႆႉ တေမႃးယႃႉတႃႇၵိၼ်ႁဝ်း ၵူၼ်းၵႃႉၵူၼ်းၶၢႆသထေး ၵူၺ်းၸႃႉၼႆ ဢမ်ႇၸႂ်ႈ။ ၵူၼ်းၶၢႆသႅင်ႇၶၢႆၵွၼ်းၼႆႉ ယင်းဢမ်ႇလႆႈၼွၼ်းဢုၼ်ႇ သုၼ်ႇယင်းဢမ်ႇလီဢႃႈ။ ၶၢႆၵႂႃႇလၢႆပီ မၼ်းၸိုၵ်းလၢႆၵေႃႉ ၽိူဝ်ႇတေႃႇမႃးထတ်းတူၺ်းၼႆ ပၢႆဢလၢင်းသုမ်းဢႃႈ တိုၵ်ႉၶၢႆၼမ်ၵႂႃႇၼႃႇ။ ၸိုၵ်းပၼ် ၵုမ်ႇသူင်ႇ တႄႉယွၼ်းၶိုၼ်းၵႂႃႇဢမ်ႇၸၢင်ႈ ယင်းသုမ်းၵႂႃႇ ယင်းလႆႈႁိူဝ်ႉ ယင်းလႆႈမွႆႈ။ ပေႃးဝၼ်းၼိုင်ႈမႃးၼႆ ပေႃးယေးငိုၼ်း ယွင်ႇငိုၼ်း ဝူင်းမဵတ်ႉတႃႇၼႆႉၼႆ ပဵၼ်မႃးယွင်ႇငိုၼ်း ပဵၼ်မႃးယွင်ႇၵုၼ်ႇ တမႃးဝႆႉမႃးလူင်ၼႆတႄႉ ၸိူဝ်းသထေးၼႆႉ မႃးၽၢၵ်ႇငိုၼ်းၼႆႉၼႆလႄႈ ႁဝ်းငိုၼ်းဢလၢင်းၼမ် မႃးၽၢၵ်ႇၼမ် လႆႈၼမ်ႉတွၼ်းၼမ်ဢႃႈ လႆႈၵူႈၼမ်။ ၵူၼ်းၽၢၼ်မႃးၽၢၵ်ႇဢေႇ လႆႈၼမ်ႉတွၼ်းမၼ်းဢေႇ ဢဝ်ဢွၵ်းဢေႃၵူၼ်းၼမ်ပၼ်ႇပၼ်ၼႃႇ ၵမ်းၼႆႉၼႃႇ။ ဢွၵ်းဢေႃၵူၼ်းၼမ်ၸွႆႈၵၼ်ပၼ်ႇလႄႈ ဢွၵ်းဢေႃၵေႃႉလဵဝ်ပၼ်ႇၼႆႉ ၵူၼ်းၼမ်ၼႆႉ တိုၼ်းသၢၵ်ႈသႃႇယဝ်ႉ လၢႆဢွၵ်းၶွၼ်ႈၵၼ်ႁႂ်ႈပၼ်ႇၼၼ်ႉၼႃႇ။ မိူၼ်ၸိူင်ႉႁဝ်းတေႁဵတ်းသေမဵဝ်းသေမဵဝ်းၵွၼ်ႇၼႃႇ ပိူၼ်ႈၶၢႆၼင်လိၼ်တီႈၼႆႈ 30 သႅၼ်ၼႆၵွၼ်ႇၼႃႇ သထေးၵေႃႈဢမ်ႇသိုဝ်ႉလႆႈ။ တင်းမူတ်းႁဝ်းႁူမ်ႈၵၼ်သိုဝ်ႉလႄႈဝႃႈၼႃႇ သိုဝ်ႉမွၵ်ႈ 3 ပီ ၶိုၼ်းတတ်းၶၢႆ ၶၢႆမျၢတ်ႈ မျၢတ်ႈႁႂ်ႈငိုၼ်းပွႆႇၵွၼ်ႇၼႃႇ။ ၽႂ်ၶဝ်ႈပႃးဢလၢင်းၼႃႇ မၼ်းလႆႈၼႃႇဝႃႈၼႃႇ။ မႃးတူၺ်းၼႆႉ တေလႆႈႁၼ်ၸႅင်ႈၸႅင်ႈလႅင်းလႅင်းဝႃႈ ၵၢၼ်ႁူမ်ႈၵၼ်ၼႆႉ သမ်ႉမႃးၵၼ်ၼမ်သပေႃးသူၶေႃးၼႆႉၼႃႇ။ ဝၼ်းၼႆႉ ႁဝ်းၶႃႈဢွၵ်ႇၵၼ်မႃးၵေႃႈ ထိုင်ဢဝ်ၵမ်ႈၽွင်ႈ မႅင်းႁွင်ႉတွင်ႉမေႃးတေႃးဢွၵ်ႇၼေႃႈ ႁဝ်းမွၵ်ႇၵေႃႈၼမ်ၼႅၼ်ႈ လႄႈၵေႃႈ ၶိုၼ်ႈထႅင်ႈၵေႃႇမတီႇ လၢႆးၵၢၼ်ငိုၼ်း လႄႈၵေႃႈ ဢၼ်ၼႆႉ ပေႃးတူၵ်းၶၢႆၵေႃႈ ဢမ်ႇၸႂ်ႈၼေႃႈ။ ပေႃးတူၵ်းၶၢႆ လၢႆး လွၵ်းလၢႆးၵၢၼ်ငိုၼ်း ဢမ်ႇၸႂ်ႈၸူႉတီႈၽႂ် ၽႂ်တီႈၵေႃႉလဵဝ်လဵဝ်ၵႂႃႇယူႇၼႆၼႃႇ။ လၢႆးၵၢၼ်ငိုၼ်းၼႆႉ မၼ်းတေပိူင်ႈၵၼ်တင်း ဢၼ်ႁဝ်းၶႃႈယၢမ်ႈၸူႉမႃး ၸူႉဢၼ်ၼၼ်ႉ။ ပေႃးဝႃႈၸူႉၵႄႈလႄႈ မီးတႅင်ႇၼၼ်ႉၼႃႇ၊ ပေႃးဝူင်းမဵတ်ႉတႃႇသမ်ႉ မီးတႅင်ႇ မီးၵေႃႇပၢင်ၵၢၼ် လၢႆးၸူႉၼႆႉ တေႁဵတ်းၼႆၶႃႈၼႃႇ။ လၢႆးၵေႃႇပၢင်ၵၢၼ်ၶႃႈ။ ၼႆႉပဵၼ်ၸုမ်းၸူႉၼႆဝႃႈၼႆၼႃႇ။ ၽိူၼ်ၸူႉ တေမီးၽိူၼ်ၼိုင်ႈ ၽိူၼ်ၸူႉၼႆႉ ပဵၼ်ၸရၢင်းလူင်သွင်ဢုပ်ႉၶႃႈ။ ၵူၼ်းႁပ်ႉငိုၼ်းၵေႃႈ ၽိူၼ်ၼႆႉ ပေႃးမႃးၸူႉၼႆ မႃးၸူႉတီႈၼႆႈ သမ်ႉၵႂႃႇၵူႈတီႈၼႆႈၶႃႈ။ ၼႆႉပဵၼ်ငိုၼ်းၶဝ်ႈငိုၼ်းဢွၵ်ႇ ငိုၼ်းၶဝ်ႈငိုၼ်းဢွၵ်ႇ ၼႆႉပဵၼ်ၸရၢင်းတၢင်ႇၵူႈၼႆၶႃႈ။ ၼႆႉပဵၼ်ၸရၢင်းငိုၼ်းၶဝ်ႈငိုၼ်းဢွၵ်ႇ ၵူၼ်းႁပ်ႉငိုၼ်းၵေႃႈ ပေႃးမႃးၸူႉတီႈၼႆႈ တီႈၼႆႈဢဝ်ငိုၼ်းၼႆႉၵႂႃႇဢၢပ်ႈၽိူၼ်ၼႆႉ ပေႃးၶႂ်ႈၵူႈသမ်ႉၵႂႃႇတၢင်ႇၵူႈတီႈၼႆႈၵေႃႈ ၵူႈတီႈၼႆႈၼႃႇ။ မႃး ၼႆႉပဵၼ်ငိုၼ်းၶဝ်ႈ ၼႆႉပဵၼ်ငိုၼ်းဢွၵ်ႇ။ ပေႃးမႃးၸူႉၽိူၼ်ၼႆႉ ၶဝ်ၽိူၼ်ၼႆႉ ၵူႈမၢႆသွင်ၵေႃႉလႄႈ ၵူၼ်းႁပ်ႉငိုၼ်းၵေႃႈ ၶဝ်သၢၼ်ႇဢဝ်ငိုၼ်းၼႆႉ ဢၢပ်ႈတီႈၼႆႈ ၵေႃႇမတီႇၽိူၼ်ၼႆႉ ႁပ်ႉဢဝ်ဢေႇ တေပၼ်ၵူႈဝႃႈ ၸုမ်းပၼ်ၵူႈၼႆၵေႃႈဝႃႈ ယဝ်ႉပေႃးပၼ်ၵူႈၵႂႃႇယဝ်ႉ ပေႃးငိုၼ်းၶဝ်ႈမႃး 11 သႅၼ် ဢွၵ်ႇၵႂႃႇ 10 သႅၼ် ငိုၼ်းၵိုတ်းသႅၼ်ၼႆႉၵေႃႈ ဢၢပ်ႈၶိုၼ်းတီႈပၼ်ႇတႃႇ ၸုမ်းထိင်းငိုၼ်းၼႆၶႃႈၼႃႇ။ ၼႆႉၵူၼ်းထိင်းငိုၼ်းၵေႃႈ ၼႆႉပဵၼ်မီးၸရၢင်းသွင်ဢၼ်ၵွၼ်ႇၼႆၵေႃႈ ၼႆႉပဵၼ်ၼမ်ႉၼႃႈၼႃႇယၵၼႃႇ။ ၼႆႉပဵၼ်ၸုမ်းၼႃႇယၵ ၼႆႉပဵၼ်ၸဝ်ႈသြႃႇၶဝ် ၵမ်းၼိုင်ႈၼႆႉ ၼႃႇ ၵူၼ်းထဝ်ႈၵူၼ်းၵႄႇၶဝ်ပႃးလႆႈ။ ယဝ်ႉၵမ်းၼႆႉ ပေႃးဝႃႈမႃးၸူႉၽိူၼ်ၼႆႉ သမ်ႉၵႂႃႇၵူႈၽိူၼ်ၼႆႉ သမ်ႉၶိုၼ်းၵႂႃႇတႅၼ်းၽိူၼ်ၼႆႉၼႆဝႃႈ။ ၽိူၼ်ၼႆႉ ၸုမ်းငိုၼ်းတႅၼ်းၼႆၶႃႈ။ ၼႆႉပဵၼ်ၸရၢင်းလီသွင်ဢုပ်ႉၶႃႈ ၵူၼ်းႁပ်ႉငိုၼ်းၵေႃႈ ပေႃးဝႃႈမႃးတႅၼ်းၶီႈမၼ်းတူဝ်လႄႈၵႂႃႇၼႆၵေႃႈ ၶျုၵ်ႈႁႂ်ႈမႃးဢၢပ်ႈၼႆႉ ဝၼ်းလဵဝ်ၶႃႈ ငိုၼ်းၼႆႉၶဝ်ႈမႃးၼႆ ၶိုၼ်းဢွၵ်ႇၵႂႃႇ ပေႃးၶိုၼ်းဢၢပ်ႈၶိုၼ်း။ ပေႃးဝႃႈလူင်းလၢႆးမိုဝ်းဢၢပ်ႈငိုၼ်းၵိုတ်းၼႆ တေလႆႈၵိုတ်းၵႃႈႁိုဝ်ၼႆ မီးတီႈၸုမ်းၶဝ်တင်းမူတ်းၼႃႇ ႁူမ်ႈမၵ်းတတ်း။ ပေႃးဝႃႈမၼ်းလိူဝ် 50 သႅၼ်ၼႆ ႁဝ်းလူဝ်ႇလႆႈဢၢပ်ႈပၢၼ်ႇၼႆၶႃႈၼႃႇ။ ၼႆႉပဵၼ် တေလႆႈသႂ်ႇပၢၼ်ႇ။ ပေႃးမၼ်းၵိုတ်းၼမ်ဝႆႉၼႂ်းမိုဝ်းလႆႈ တေလႆႈဢၢပ်ႈၼႂ်းပၢၼ်ႇ။ ပေႃးဝႃႈၵူၼ်းႁဝ်းလူဝ်ႇၵူႈသမ်ႉ ၼႂ်းပၢၼ်ႇမႃးပၼ် ၵေႃႈပၼ်ႇႁႂ်ႈၼႆၶႃႈ။ ၼႆႉတႄႉပဵၼ် တေလႆႈၵိုတ်းၵႃႈႁိုဝ်ၼႆ ယူႇတီႈလုၵ်ႈၸုမ်းၼႆႉ ၵေႃႈမိူၼ်မၵ်းတတ်း။ ယဝ်ႉပေႃးဝႃႈမၼ်းၵိုတ်းယဝ်ႉၼႆ တေလႆႈၵိုတ်း တေလႆႈထိင်းၵႃႈ ထိင်းတႃႇလိူၼ်ၼႆၶႃႈ။ ပေႃးထိုင်ဝၼ်းၸူႉၼႆ ၶိုၼ်းမႃး ၵူၼ်းထိင်းငိုၼ်းၵႂႃႇၼႆ တေဢဝ်လႄႈ ဢဝ်ၸွၵ်းငိုၼ်းၶိုၼ်းမႃးဢၢပ်ႈၶိုၼ်းတီႈၼႆႈ။ ၼိုင်ႈ ငိုၼ်းၵိုတ်းလိူၼ်ပူၼ်ႉ၊ သွင် ငိုၼ်းဢၼ်ပိူၼ်ႈမႃးၸူႉထႅင်ႈလိူၼ်ၼႆႉ၊ သၢမ် ငိုၼ်းဢၼ်ပိူၼ်ႈမႃးတႅၼ်း တင်းၶီတင်းတူဝ် ႁူမ်ႈၵၼ်ၶိုၼ်းဢွၵ်ႇ ႁႂ်ႈလႆႈပၼ်ႇ 1 လိူၼ် 1 လိူၼ်ၶိုၼ်းၼႆဢေႃႈ။ ယွၼ်ႉပိူဝ်ႈပဵၼ်ဝူင်းမဵတ်ႉတႃႇလႄႈ ၵေႃႇပွင်ၵၢၼ်ၵေႃႈ မိူၼ်ၸိူင်ႉၵျွင်းဝႆႉဢေႃႈၶႃႈ။ ပေႃးမႃးၸူႉတီႈၵျွင်း တီႈဝတ်ႉတီႈဝႃး ၼႃႇယၵၼႆႉ ဢဝ်သြႃႇ ၸဝ်ႈသြႃႇ ၼမ်းၼႃႈၼႃႇ တွၵ်ႇလၢႆးၼႆႉ ဝႃႈၸဝ်ႈသြႃႇလႆႈၵမ်ႈၼမ်ၼႆႉတႄႉ တေဢမ်ႇပေႃးယိပ်းငိုၼ်းယိပ်းတွင်း တေမႃးၶဝ်ႈႁူမ်ႈပႃး တေၵေႃႈႁႂ်ႈတၵႃႇပၼ်ႇဢဝ်သင်ႇၶႃႇၸဝ်ႈၼမ်းၼႃႈႁေ ၵဵပ်းဝႃႈၸိူင်ႉၼႆဝႆႉ။ လႄႈဝႃႈၼႆ ပဵၼ်ၵေႃႇပွင်ၵၢၼ်ၶႃႈၼႃႇ။ လႄႈဝႃႈၼႆ ၸိူဝ်းဢၼ်ၽႃႈသပ်းလႅင်းမႃး ၸိူဝ်းဢၼ်တွၼ်ႈၼၼ်ႉ ပွင်ႇၵိုတ်းၵႅၼ်ႇဢီးလွတ်ႈၸိူဝ်းၼၼ်ႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် တွင်ႈထၢမ်ၵၼ် ၵမ်ႈၽွင်ႈႁႂ်ႈဢၼ်ၼႆႉ တွင်ႈမႆႈၶဝ်ႈလႄႈ ၸိူင်ႉၶႃႈဝႃႈ မိူဝ်ႈၵႆႈၼၼ်ႉ ၵေႃႈပေႃးဝႃႈၶႂ်ႈႁဵတ်းၼႆ ႁဝ်းတေလိူၵ်ႈဝၼ်း ဝၼ်းလႂ်ၼႆ ဢဝ်တီႈၼႆႈတႅပ်းတတ်းဝႆႉၶႃႈ။ ၶႃႈၶဝ်တႄႉ တေၸၢင်ႈဢဝ်ၵုသူဝ်ႇလႆႈသၢမ်ပွၵ်ႈၼႆၶႃႈ။ ပွၵ်ႈၼမ်ႉၸွႆႈသူၸႂ်ၼႆဝႃႈၼႃႇ။ ပွၵ်ႈသမ်ႉမႃးၸႂ်ၼိူဝ်ႉငူဝ်းၼိူဝ်ႉၵႂၢႆးသႂ်ႇၶုၼ်။ ၵေႃႈပွၵ်ႈသီႇတႄႉ မႃးယၢပ်ႇလွၵ်ႇၸွမ်းၵဵပ်းဝႆႉၶႃႈ။ ၵေႃႈပွၵ်ႈသီႇတႄႉ မႃးယၢပ်ႇလွၵ်ႇၸွမ်းၵဵပ်းဝႆႉ။ မႆႉပူၵ်ႇၼႆႉ ဢမ်ႇသုင်းႁႃႉၼႆၵေႃႈ ၶႃႈၵေႃႈတေဢမ်ႇတႃႉလႆႈၼေႃႈ။ ၵူၺ်းၵႃႈ ပေႃးၶဝ်မႆႉပူၵ်ႇမၼ်းၼႆႉ လိၵ်ႈမႆႉယိပ်းၼႆႉ ၶႃႈတႃႉလႆႈၼႃႇ။ ပေႃးၵေႃႉဢၼ်ၽုၵ်ႇၼၼ်ႉ မၼ်းတေမီးမႆႉယိပ်းၸိူင်ႉပိူၼ်ႈ။ ၵူၺ်းၵႃႈ သင်ဝႃႈၽုၵ်ႇမႃးၼႆ တေဢမ်ႇသူင်းၼႆ ၶႃႈၵေႃႈဢမ်ႇတႃႉလႆႈၼေႃႈ၊ မၼ်းတေသူင်းယူႇ။ ၵူၺ်းၵႃႈ ပေႃးမႃးထတ်းသၢင်တူၺ်းၼႆ တေမီးပၵ်းပိူင်လႄႈ တမ်းဝႆႉလႄႈ တမ်းဝႆႉဢေႃႈၶႃႈ။ ပၵ်းပိူင် ပိူင်တႅၼ်း သင်ဝႃႈၵူႈဢမ်ႇသူင်ႇ ဢမ်ႇတႅၼ်းၼႆ ႁဝ်းၶႃႈတေႁၢင်ႈႁႅၼ်းဝႆႉပဵၼ်ၸိူင်ႉၼႆ။ တေမႃးတတ်းပဵၼ်ၵူၼ်းသၢမ် ဢဝ်ၵူၼ်းသီႇၸၼ်ႉ သၢမ်သီႇၸၼ်ႉၼႆၶႃႈ။ တေတႅမ်ႈဝႆႉတီႈၼႆႈလဵဝ်။ ၼိုင်ႈ ၵူၼ်းလီ၊ သွင် ပၢၼ်ၵၢင်၊ သၢမ် ၵူၼ်းယၢမ်ႈ၊ သီႇ ၵူၼ်းမိူၵ်ႈၼႆၶႃႈ။ ယဝ်ႉ ၵူၼ်းလီ ၵူၼ်းပၢၼ်ၵၢင် ၵူၼ်းယၢမ်ႈ မႃးမိူၼ်ႁိုဝ်ၼႆ ၼႆႉပဵၼ်တႅၼ်းၶီႈမၼ်းၶႃႈၼႃႇ။ ၼႆႉတႅၼ်းတူဝ်မၼ်း ၼႆႉပဵၼ်ၵတိသၸ်ႉၸႃႇ။ ၵတိသၸ်ႉၸႃႇ ၼႆႉပဵၼ်ၵေႃႉၵူႈ ၼႆႉပေႃးလႆႈၵူႈငိုၼ်းၼမ် လူဝ်ႇလႆႈၵူၼ်းၵမ်ႉ ၵူၼ်းထွၵ်ႇၶၢမ်ႇသွင်ၵေႃႉၶႃႈ။ ၼႆႉပဵၼ်ၵူၼ်းဢမႃႉၶႃႇ ၼႆႉသမ်ႉပဵၼ်လုၵ်ႈၸူးမူတ်းမူတ်းၼႆၶႃႈၼႃႇ။ တေမီးၵတိသၸ်ႉၸႃႇသၢမ်ၶၢပ်ႈၸိူင်ႉၼႆ။ ပေႃးဝႃႈမႃးၵူႈငိုၼ်းၵေႃႉၼိုင်ႈၼႆ ၼႆႉပွင်ႇဝႃႈပွႆႇပႅတ်ႈၼႆဝႃႈၼႆၼႃႇ။ ပေႃးဝႃႈမၢင်ပႅတ်ႈ ပေႇပႅတ်ႈၼႆၵေႃႈလႆႈဝႃႈ တေမီးပၵ်းပိူင်ၸိူင်ႉၼႆ။ ပေႃးၵူႈၵႂႃႇငိုၼ်း 100,000 ဢဝ်မႃးတႅၼ်းမၼ်း တူဝ်မၼ်းၽွင်ႈ ၶီႈမၼ်းၽွင်ႈ တူဝ်မၼ်းၽွင်ႈ ၶီႈမၼ်းၽွင်ႈ ၵတိသၸ်ႉၸႃႇၵူၼ်းၵူႈၼႆႉ တေတႅမ်ႈဝႆႉဝႃႈ တႃႇ 12 လိူၼ်ၼႆဝႃႈ ၶဝ်တေ ပေႃးငိုၼ်းႁူဝ်သႅၼ်ၼႆႉ ဝႆႉဢၶၢၼ်းပီၼိုင်ႈ တင်းတူဝ်တင်းၶီႈ တႅၼ်းၸွမ်းၵူႈလိူၼ်ၵူႈလိူၼ် တၼ်းပူၼ်ႉပီၼႃႇ။ ၼႆႉပဵၼ်ၵူၼ်းလီၼႆဝႃႈၼႃႇ။ ၼႆႉပဵၼ်ၵူၼ်းလီၼႆၶႃႈဝႃႈ။ ယဝ်ႉၵေႃႈ ၼႂ်းမိူဝ်ႈမႃးၵူႈၼၼ်ႉ တေလႆႈပႃးမႃး ၵူၼ်းမႃးၶၢမ်ႇၼၼ်ႉၶႃႈၼႃႇ သွင်ၵေႃႉ။ ၵေႃႉၼိုင်ႈသမ်ႉ တူဝ်ၼႆႉ မႃးတႅၼ်းမႃးသႂ်ႇၶီႈၸွမ်းၵူႈလိူၼ်ၵူႈလိူၼ်။ ပေႃးပဵၼ်ၸိူင်ႉၼႆ ၶီႈၵေႃႈဢမ်ႇယွမ်းဢဝ်ဢႃႈ။ ပေႃးၵူႈသႅၼ်ၵေႃႈ 4,000 4,000 ၵူႈလိူၼ်ၵူႈလိူၼ်ၼႃႇ မၼ်းဢမ်ႇယွမ်းၵေႃႈ ႁႅင်းတူဝ်မၼ်းဢမ်ႇပၢတ်ႇယွမ်းၼႃႇ။ တူဝ်ၼႆႉ တႅၼ်းမႃးတႅၼ်းၶီႈၵူၺ်း။ ပေႃးတဵမ် 12 လိူၼ် ဝၼ်းသုတ်းဢသၢၵ်ႈၼီႈၼႆႉၵေႃႈ တေတႅမ်ႈသႂ်ႇၵမ်းလဵဝ်။ ဢသၢၵ်ႈၼီႈမီးလၢႆလိူၼ်လၢႆပီၼႆႉ တေတႅမ်ႈဝႆႉတီႈၼႆႈဝႃႈ ဝၼ်းၵူႈ ၵူႈငိုၼ်းၵႃႈႁိုဝ် ဢသၢၵ်ႈၼီႈ တင်းႁိုင်ၵႃႈႁိုဝ်ၼႆႉ မီးဢၶၢၼ်းၼႆႉ လိူဝ်သေတီႈၼႆႈ တေမီးၸၢတ်ႈထုၵ်ႇထႅင်ႈ။ ပေႃးၼၼ် ၼႆႉသမ်ႉ မႃးသႂ်ႇၶီႈၸွမ်း ပေႃးတဵမ်ပီ ဝၼ်းၵတိသုတ်းၵေႃႈ မႃးတႅၼ်းထွၵ်ႇလဵဝ်ယဝ်ႉ။ ၼႆႉပဵၼ်ၵူၼ်းပၢၼ်ၵၢင်ၼႆဝႃႈ။ ယဝ်ႉ ဢၼ်ၼႆႉသမ်ႉ ထႅင်ႈၵေႃႉၼိုင်ႈ ပဵၼ်ၸိူင်ႉႁိုဝ်ၼႆ တူဝ်ဢမ်ႇတႅၼ်းၶႃႈ ၶီႈၵေႃႈဢမ်ႇတႅၼ်း ၵူႈၵႂႃႇငိုၼ်းသႅၼ်ၵေႃႈ ဢမ်ႇမႃးတႅၼ်း တူဝ်ဢမ်ႇမႃး ၶီႈဢမ်ႇမႃး ယူႇဝႆႉႁဵတ်းၼၼ် ပေႃးထိုင်ပီသဵင်ႈမႃးၼႆႉၵေႃႈ မႃးတႅၼ်းပွၵ်ႈလဵဝ်မူတ်းမူတ်း။ ပေႃးပဵၼ်ၸိူင်ႉၼၼ်တႄႉ ပေႃးပိူၼ်ႈၵူႈသီႇပျႃး မၼ်းတေၺႃးႁႃႈပျႃး ၸၢင်ႈႁဵတ်းၼႆ ၶီႈမၼ်းၼၼ်ႉ ၶိုၼ်းၶီႈထႅင်ႈၶႃႈ။ ပေႃးပဵၼ်ၸိူင်ႉၼႆၼႆႉ ၶီႈၼႆႉ ပေႃးၵႂႃႇၸွမ်းၽုင်ဢဝ်ၶႃႈၼႃႇ၊ ပေႃးၼႆ ၶီႈတူၵ်းလိုၼ်းၼႆႉ ၶိုၼ်းၶီႈထႅင်ႈၶႃႈၼႃႇ။ ပေႃးၼႆ ပေႃးၼႆ သမ်ႉႁွင်ႉဝႃႈႁင်ၼႆ ႁွင်ႉဝႃႈၵူၼ်းယၢမ်ႈၼႆၶႃႈဝႃႈၼႃႇ။ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပေႃးထိုင်ပီသဵင်ႈမႃး တေမႃးတႅၼ်းပွၵ်ႈလဵဝ် ပဵၼ်ၵူၼ်းယၢမ်ႈၼႆၶႃႈဝႃႈ။ ယဝ်ႉထႅင်ႈၵေႃႉၼိုင်ႈသမ်ႉ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပီမၼ်းသဵင်ႈဢႃႈ ၵတိၵေႃႈသုတ်းဢႃႈ ၸၢၵ်ႇၶုၵ်ႉၵေႃႈမူတ်းဢႃႈ ဢမ်ႇမႃးတႅၼ်းၼႆဝႃႈ။ ပေႃးပဵၼ်ၸိူင်ႉၼႆ တေတိူဝ်းပၼ်ထႅင်ႈၶိုင်ႈပီ။ ဢၼ်တိူဝ်းပၼ်ၼႆႉ ၽႂ်တေယၢပ်ႇၸွမ်းၼႆ ၵူၼ်းဢမႃႉၶၢမ်ၼႆႉ တေယၢပ်ႇၸွမ်း တေလႆႈမိူဝ်းသေႃႇသူၼ်း တေလႆႈမိူဝ်းပူၵ်းမိူဝ်းတွႆႇ ယႃႇႁႂ်ႈလီ ယႃႇႁႂ်ႈမၼ်းလႆႈၵၢပ်ႈၼၼ်ႉ ႁႂ်ႈမၼ်းမႃးတႅၼ်းၼႆ ၵူၼ်းဢမႃႉၶၢမ်ၼႆႉ လႆႈမိူဝ်းၸွႆႈထႅမ်ၼႆဝႃႈ။ ၵူၺ်းၵႃႈ ဢမ်ႇလႆႈမိူဝ်းလင်မိူဝ်းလင် လႆႈမိူဝ်းသူၼ်းတူၼ်လီလီ ဝႃႈ ဢူၺ်း ပေႃႈၸဝ်ႈၵဝ်ႇ လုတ်ႈပႅတ်ႈၼၼ်ႉ။ ပေႃးၼႆ ပေႃးမႃးတႅၼ်းၼႆ ၼႆႉသမ်ႉႁွင်ႉသင်ၼႆ ႁွင်ႉဝႃႈ ယၢမ်ႈႁႅင်းၼႆဝႃႈၼႃႇ။ ၸၢင်ႈဝႃႈ ၵူၼ်းယၢမ်ႈႁႅင်းၼႆဝႃႈ ၵူၼ်းဢမႃႉၶၢမ် ၵေႃႈလႆႈယၢပ်ႇၸွမ်း။ ထႅင်ႈၵေႃႉၼိုင်ႈသမ်ႉ ႁိုဝ်ၼႆ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပီဢမ်ႇတႅၼ်း 6 လိူၼ်ဢမ်ႇတႅၼ်းၼႃႇ တေလူမ်ႉၸွႆႈပူၵ်း ပူၵ်းၵေႃႈဢမ်ႇတိုၼ်ႇၼႃႇ တေလူမ်ႉၸွႆႈပူၵ်း တေတူၵ်းၸွႆႈႁွပ်ႇၼႆ လုၵ်ႉၸုမ်းမူတ်းမူတ်းဝႃႈၼႃႇ။ ပေႃးထႅင်ႈ 6 လိူၼ်တႅၼ်းယဝ်ႉၼႆ ထႅင်ႈ 3 လိူၼ် ၼႂ်း 3 လိူၼ်ၼႆႉ မိူဝ်ႈ 200,000 တိူဝ်ႉ ႁႂ်ႈၵူႈထႅင်ႈၵွၼ်ႇလႄႈ လႆႈၶဵင်ႇႁႂ်ႈပၼ်ၵူႈဝႆႉၼေႃႈ။ ၵေႃႈမႅၼ်ႈတႃႇတေသုမ်းၵႂႃႇၼမ်ၼမ်ၵေႃႈမီးၼႆဝႃႈၼႃႇ။ ယဝ်ႉထႅင်ႈၵေႃႈ မိူၼ်ၸိူင်ႉၸဝ်ႈၵဝ်ႇမႃးၸူး 1000 ၶႃႈလူး။ ၵေႃႈပီၼႆႉ မီးၵႃႈၶႃႈ 12,000။ 12,000 ၼႆႉ ၵူၼ်းၵူႈငိုၼ်းတင်းပၢၵ်ႇ ဢဝ်တင်းပီၼႆႉ တေမီးယူႇတီႈဢေႇၼႆႉ 200 ၶႃႈ။ တီႈဢေႇ ပေႃးၸဵမ်ၼႆႉ မီးပဵၼ် 400-500 ၼႆယဝ်ႉ တင်းပီ။ ငိုၼ်း 12,000 မႃးၽႅၼ်ႉတူၺ်းၵူၼ်း 200 ၵူႈၼႆႉၵွၼ်ႇၼႃႇ။ တူဝ်ၵေႃႉၵႃႈၶႃႈ တူဝ်ၵေႃႉမၢၵ်ႇႁူၵ်းၶၼ်ၼႆႉ။ သင်ဝႃႈ ၵူၼ်းပႅတ်ႉလႅၼ်ၵႂႃႇၼႆ တေယၢင်ႈငိုၼ်းၸွမ်းၵႂႃႇ 6,000။ ၵွပ်ႈၼႆ ၵူၼ်း 200 ၵေႃႉၼႆႉ ၵေႃႉၼိုင်ႈပႅတ်ႉလႅၼ် 6,000 တႃႇ 199 ၼႆႉ တေၶိုၼ်းမႃးတႅၼ်းယူႇ။ ၶီႈမၼ်းဢၼ် 199 ၶိုၼ်ႈမႃးၼႆႉ ယင်းမျၢတ်ႈၵွၼ်ႇဝႃႈ ဢလၢင်းသုမ်း ပိူၼ်ႈပႅတ်ႉလႅၼ်ၵေႃႈ တိုၵ်ႉမျၢတ်ႈယူႇဝႃႈ ငိုၼ်းၵေႃႈ တိုၵ်ႉမျၢတ်ႈယူႇ ၵုသူဝ်ႇၵေႃႈ တိုၵ်ႉမျၢတ်ႈယူႇၼႆဝႃႈ။ ၵွပ်ႈဝႃႈ ၵူၼ်း 200 ၼႆႉ ၵမ်ႈၽွင်ႈ တေဢဝ်ယႃတူဝ်ၼႃႇ ၵမ်ႈၽွင်ႈယႃတူဝ် ၵမ်ႈၽွင်ႈတႅၼ်းၼီႈၼႃႇ ၵမ်ႈၽွင်ႈသိုဝ်ႉလဵင်ႉတွင်ႉ သိုဝ်ႉၶဝ်ႈၵိၼ်ၼႃႇ ၵမ်ႈၽွင်ႈၶိုၼ်ႈႁဵၼ်း ၵမ်ႈၽွင်ႈၵေႃႈ ၵႃႉၶၢႆႁဵတ်းဢလၢင်းၼႃႇ။ မႃးတူၺ်းၼႃႇ ၸိူဝ်းႁဵတ်းဢလၢင်းၵေႃႈ ၸူမ်းၵႂႃႇ၊ ၸိူဝ်းၶိုၼ်ႈႁဵၼ်းၵေႃႈ ၸူမ်းၵႂႃႇ၊ ၸိူဝ်းဢၼ်မီးၶဝ်ႈၵိၼ် သိုဝ်ႉၶဝ်ႈၵိၼ်ၵေႃႈ ၸူမ်းၵႂႃႇ၊ ၸိူဝ်းမီးတၢင်းၼွၵ်ႈ ၶိင်းၼမ်ၼႃႇ မႃးဢဝ်တီႈၼႆႈ တႅၼ်းၵေႃႈ ၸူမ်းၵႂႃႇ၊ ၸိူဝ်းဢၼ်လႆႈယႃတူဝ် တၢၼ်ႇတၢႆလႄႈ ပိူၼ်ႈၶိုၼ်ႈလိပ်းမႃး ပိူၼ်ႈၵေႃႈ ၸူမ်းၵႂႃႇ၊ ၸူမ်းၵေႃႉၵႃႈၼႆႉ ငိုၼ်းၸဝ်ႈၵဝ်ႇ 6,000 ၼႃႇ။ သင်ၸိူဝ်ႉဝႃႈ မႃးတုၵ်ႉၶၼႃႇ မႃးလူဝ်ႇယႃတူဝ်ၶဝ် ၶဝ်ၸွႆႈမႃးငိုၼ်း 6,000 ၼႆ ၶဝ်ၼႆႉၸူမ်း။ ပေႃးႁဵတ်းၼႆ ၵမ်ႈၽွင်ႈ ၸူမ်းၼမ်ႉတႃပေႃးယွႆႉဢႃႈ။ ပေႃးမႃးႁူမ်ႈၵၼ်ၸွႆႈၼႆ ၵမ်ႈၽွင်ႈ ၸူမ်းၼမ်ႉတႃပေႃးယွႆႉ။ ပေႃးၸဝ်ႈၵဝ်ႇမႃးႁူမ်ႈၵၼ်ၼႆၸွႆႈ ပိူၼ်ႈၸူမ်းၼမ်ႉတႃပေႃးဢွၵ်ႇဝႃႈ။ ပေႃးၸဝ်ႈၵဝ်ႇမႃးႁူမ်ႈပိူၼ်ႈၼႃႇ မွၵ်ႇဝႃႈ ၵဝ်ၸွႆႈမႃးၼႃႇ ငိုၼ်း 6,000 ၼႃႇ ၵဝ်ဢဝ်ၼမ်ႉတႃလႆႈယွႆႉ ၼမ်ႉလၢႆးဝႆႉဝႃႈ ၼႆၽူင်ႉ ၼမ်ႉလၢႆးဝႆႉ ၼႆၽူင်ႉၼႃႇ။ ၵေႃႈလႄႈ ဢၼ်လႆႈပဵၼ်ၵုသူဝ်ႇ တင်းၼမ်တင်းလၢႆၼႆႉ မီးယူႇတင်းၼမ်တင်းလၢႆ ပိူၼ်ႈပႅတ်ႉလႅၼ်ယင်းမျၢတ်ႈၼႆၵၼ်ၼႃႇ။ ငိုၼ်းၵေႃႈမျၢတ်ႈ ၵုသူဝ်ႇၵေႃႈမျၢတ်ႈ ၼႆဝႃႈၼႃႇ။ ၵေႃႈ ၶႂ်ႈဝႃႈၼၼ် ၵေႃႈ ၵႃႈဝႃႈၼၼ်သေတႃႉၵေႃႈ မၼ်းမီးၵႃႈ ဢၼ်ၼႆႉ ၸွင်ႇတိုၵ်ႉထူဝ်းၶႃႈ ထူဝ်းယူႇ ပႅတ်ႉလႅၼ်ၵွင်ႈၵေႃႈ ဢၼ်ၼႆႉ တိုၵ်ႉထူဝ်းယူႇ ယင်းတိုၵ်ႉထူဝ်း။ ၶႃႈယွၼ်းထၢမ်ၼႆႉၵၼ်ၼႃႇ ယွၼ်ႉသင်လႄႈ ဝႃႈတေပွၵ်ႈယဝ်ႉၼႆႉ ပွၵ်ႈပႅတ်ႉလႅၼ်ၵႂႃႇ တိုၵ်ႉထူဝ်းထႅင်ႈယူႇၼၼ်ႉ ယွၼ်ႉသင်လႄႈ ထူဝ်းၼႆႉၶႃႈ။ ထၢင်ႇတေလႆႈၼမ်ဝႃႈၼႃႇ ပေႃးထူဝ်းၼိုင်ႈၸွႆႉၼႆႉ လႆႈၵႃႈၶႃႈ လႆႈ 70,000 ၼႃႇ။ ဢေႃႈ လႆႈ 50,000 ဝႆႉဝႃႈ 70,000 50,000 ၼႆႉၼႃႇ။ ပိူၼ်ႈပႅတ်ႉလႅၼ်ၵၼ် 1000 1000 ၼႆႉ ပႅတ်ႉလႅၼ် ယွၼ်ႉသင်ၼႆ ၼိုင်ႈၸွႆႉၼႆႉ လႆႈ 70,000 ဝႃႈ။ ယွၼ်ႉပိူဝ်ႈတႃႁၼ်ဢၼ်ၼႆႉလႄႈ ၸင်ႇၶူဝ်းလိၵ်ႈၼႃႇၶႃႈ။ ၼႆႉပဵၼ်ဢတိၶင်ႇ ဢတိၽၼ်ၶႃႈ။ ၶႄႇမိူင်းထႆးၼႆႉ ပဵၼ်ဢတိၶင်ႇ ဢတိၽၼ် ပေႃးဢမ်ႇၼၼ် ဢတိငမ်းတၼ် ဢတိထၢင်ႇၶႃႈၼႃႇ။ ၸႅင်ႈလႅင်းတီႈဝႃႈထၢင်ႇၼႆႉၼႃႇ ၽၼ်ၼႆႉ ပဵၼ်ထၢင်ႇဝႆႉ။ ၶၢမ်ႇထူဝ်းၶႄႇထႆးၼႆႉ ထၢင်ႇလႆႈလႆႈၼမ် ယွၼ်ႉပိူဝ်ႈပဵၼ်ဢတိၽၼ်။ ဝူင်းမဵတ်ႉတႃႇ သမ်ႉပဵၼ်ဢတိတႃႁၼ်ၶႃႈ။ ဝူင်းမဵတ်ႉတႃႇၼႆႉ ဢတိၶင်ႇ ဢတိတႃႁၼ်ဝႃႈ ၵေႃႈယိုဝ်းလႆႈႁၼ်ၼႆ ၽၢႆႇၼႆႉပဵၼ်ငိုၼ်းၵူႈၼႃႇ။ ၼႆႉၼႆၵႂႃႇၼႃႇ ၼႆႉပဵၼ်ငိုၼ်းလႅင်းငိုၼ်းၸူႉၶႃႈၼႃႇ။ ပေႃးမႃးၸူႉၼႆ ငိုၼ်းၸူႉၼႆႉ 1 လိူၼ်ၼႆႉ တေလႆႈဢေႇ 2 လိူၼ်တေလႆႈၼမ် 3 လိူၼ်တေၵွင်ႈယႂ်ႇၼႆၵေႃႈ ပေႃးမၼ်းၵွင်ႈယႂ်ႇၵႂႃႇၼႆ ၼိုင်ႈၼႆႉ တေလႆႈၵူႈၼမ်မႃးတိၵ်းတိၵ်းၶႃႈၼႃႇ။ ပေႃးႁိုင်မႃးၼႆ တေလႆႈၵူႈၼမ်မႃးတိၵ်းတိၵ်း။ ၽၢႆႇၼိုင်ႈသမ်ႉပဵၼ်ၸွႆႈလၢႆလၢႆၼႆဝႃႈ မၢၵ်ႇတႃၶွၼ်သမ်ႉ တႃၶၼ်ၼၼ်ႉၸွႆႈလၢႆလၢႆ တႃၶွၼ်သမ်ႉဝႃႈလႆႈၵူႈထႅင်ႈၼမ်။ ပေႃးၵႂႃႇတႅၼ်း 20,000 ၼႆ တေလႆႈၵူႈထႅင်ႈ 200,000။ ပၼ်မၼ်းၵူႈၵႂႃႇငိုၼ်း 50,000 တေယိုတ်းပၼ်ဝႆႉတင်းမူတ်း 21 လိူၼ်ၶႃႈၼႃႇ။ ဝႆႉပီ ဢမ်ႇတႅၼ်းၼႃႇ 6 လိူၼ် 6 လိူၼ်တႅၼ်းထႅင်ႈ 3 လိူၼ် တင်းမူတ်းပဵၼ် 21 လိူၼ်။ ၵႃႈမၼ်းပႆႇမႃးတေပီၼႆႉတႄႉ ဢမ်ႇလႆႈၵူႈထႅင်ႈၶႃႈ။ ပၼ်မၼ်းၵူႈၵႃႈၶႃႈဝႃႈ 50,000 တေႃႇထိုင် 21 လိူၼ်ၼႆႉ 1 လိူၼ်ၼႆႉ မၼ်းပွၼ်ႈယႂ်ႇ ပွၼ်ႈယႂ်ႇၶိုၼ်ႈၼႆႉၶႃႈၼႃႇ ၶႃႈၼႃႇ။ ပေႃးထိုင် 21 လိူၼ်မႃးၼႆႉ ၵူၼ်းၵူႈပွၼ်ႈလင် လိူဝ် 21 လိူၼ်ၼႆႉ ပိူၼ်ႈၵူႈလႆႈႁူဝ်သိပ်းသႅၼ်ၼေႃႈၶႃႈ။ ပေႃးမၼ်းမႃးတႅၼ်းပီလိူၼ် 50,000 ၼၼ်ႉၼႆႉ တေလႆႈၵူႈထႅင်ႈ ၸႂ်ႈၶႃႈၼႃႇ။ ၶႂ်ႈႁႂ်ႈၸႅင်ႈလႅင်းၶႃႈလႄႈ ၶႂ်ႈၼိူဝ်ႉလႄႈ ဢတိတ်ႈၶႄႇၶႃႈၵႃႈ သုမ်းယူႇႁႅင်း တိုၵ်ႉၶူဝ်းတိၵ်းတိၵ်း ဢၼ်ၼႆႉၵေႃႈ ႁႅင်းလႄႈ ၵူၼ်းတႅၼ်းၼႆႉၵႃႈ ၶွၼ်ၼိုင်ႈၼႆႉ မၼ်းၶႂ်ႈပႅတ်ႉၵေႃႈပႅတ်ႉ ပေႃးမၼ်းပႅတ်ႉလႄႈ မၼ်းၸွႆႈၼၼ်ႉၼႃႇ။ ပေႃးမၼ်းပႆႇတႅၼ်း မၼ်းလႆႈငိုၼ်းၵူႈၼၼ်ႉၼႃႇၼႃႇ။ ၵူႈၵႂႃႇဢၼ်လႆႈပႅတ်ႉဢႃႈ ၵွႆးဝႃႈ ၵူၼ်းၵေႃႉၼိုင်ႈ တေၶႂ်ႈပႅတ်ႉလႅၼ်မႃး ၵူႈငိုၼ်းၵႂႃႇ 20,000 ၼႆၵၼ်ၼႃႇ။ ပၼ်မၼ်းၵႂႃႇၵိၼ်ၵိၼ်ယူႇယူႇ ၵေႃႈႁႂ်ႈပီၵေႃႈပဵၼ်ၼင်ႇ ၶၢဝ်းၼႆႉ တေႃႇပီၼႆႉ ပိူၼ်ႈၵူႈလႆႈထႅင်ႈ ၵႂႃႇလင်ၼႆႉ ၼမ်ၼႃႇၼေႃႈၶႃႈ။ ပေႃးၵိူတ်ႇမႃးၸွႆႈဢႃႈ ပေႃးပဵၼ်ယူတ်းယႃလၢႆလၢႆ ၵႃႈၶၼ်ဢၼ်မၼ်းတေပေႉၸႂ် ငိုၼ်း 20,000 ၼႆႉ လႅၼ်ႈပၢႆႈၼႆႉ ဢမ်ႇမီးဢႃႈ။ တႃၶွၼ်ၼႆႉ မုင်ႈႁၼ်ဝႃႈ လႆႈၵူႈထႅင်ႈၼမ် လၢႆၶွၼ်ၼၼ်ႉ ၸွႆႈလၢႆလၢႆၶႃႈၼႃႇ။ ဢၼ်ၼႆႉ ဢတိၵ်ႈၶၼ်ႇၶႃႈ ဢတိၵ်ႈတႃႁၼ်ၼၼ်ႉ တိုၼ်းၶိုၼ်းပၼ်တိၵ်းတိၵ်း ယွၼ်ႉပိူဝ်ႈတႃႁၼ်ၼႆႉ ၶိုၼ်းသူင်ႇၶိုၼ်းလႆႈတိၵ်းဝႃႈ။ ၶႂ်ႈဝႃႈ ယွၼ်ႉသင်လႄႈ ၵူၼ်းပႅတ်ႉလႅၼ်ၼႆၵေႃႈ ၼိုင်ႈၼႆႉ ႁဝ်းၸွႆႈလၢႆလၢႆ ပေႃးမႃးပႅတ်ႉလႅၼ်ၵေႃႈ သုမ်းလၢႆ ငိုၼ်းၸွႆႈၼႆႉၼႃႇ။ ပေႃးမႃးပႅတ်ႉလႅၼ်ၼၼ်ႉၵေႃႈ ဢမ်ႇလႆႈၵူႈထႅင်ႈ တင်းသူတင်းၸၢတ်ႈမႃးယဝ်ႉၼႃႇ။ တႃႇတေၸုၼ်ႉပႅတ်ႈသွင်ဢၼ်ၼႆႉ ဢမ်ႇႁတ်းၸုၼ်ႉၼေႃႈ ၵူၼ်းႁဝ်းၼႆႉ ၼိုင်ႈႁိုင်ၼိုင်ႈ ဢမ်ႇႁတ်းၸုၼ်ႉၼႆႉ။ ၵွပ်ႈၼၼ်လႄႈ ယႃႇပေထၢင်ႇဝႃႈ တေမီးၵူၼ်းပႅတ်ႉလႅၼ်ၼႆၶႃႈ။ ဢၼ်ၼႆႉ ၶႂ်ႈယွၼ်းၼႄဝႃႈ ဢတိၵ်ႈတႃႁၼ်ၼႆၶႃႈၼႃႇ။ တေႃႈၼင်ႇၶႄႇၼႆႉ ဢတိၵ်ႈၶၼ်ႁဝ်းယင်းၵူဝ် ၼႆႉသမ်ႉ ဢတိၵ်ႈတႃႁၼ်လႄႈဝႃႈ ဢမ်ႇပဵၼ်ၼႆ ဢမ်ႇမီးလႆႈယဝ်ႉ ၼႆဝႃႈ ဢမ်ႇပဵၼ်လိပ်းၼႆဝႃႈၼႃႇ။ မၼ်းတႃႁၼ်လႆႈၵူႈထႅင်ႈၼၼ်ႉၼႃႇ။ ဝႃႈၼႆၵေႃႈ ၶႂ်ႈယွၼ်း တေႃႇ 10,000 ၶႃႈ။ 1,000 တေႃႇ 10,000 ၼႆၶႃႈဝႃႈ။ ဢၼ်လီတီႈသုတ်းတႄႉ ပေႃးဝႃႈၼိုင်ႈ ၵိုင်ႉၵႃႉမႃးၸူးၼႆႉ ၵိုင်ႉၵႃႉၸူးၼမ်ၼႃႇ ဢလႃးလႆႈ တေပႆသၢင်ႇၵူႈ ယွၼ်ႉပိူဝ်ႈႁဝ်းတႃႇ 1 ပီၼႆႉ ႁဝ်းၵေႃႇသၢင်ႈလွင်ႈယုမ်ႇယမ်ၵူၺ်း ႁဝ်းၶိုၵ်ႉႁဵတ်း ၼႆၶႃႈ။ ဢဝ် ပေႃးၵူႈလႄႈ ၵူႈၸူးၵေႃႈ ၸူးလႄႈ ငိုၼ်းၵူႈၼႆႉ ပဵၼ်ႁၢင်ႈမၼ်းၶေႃၶေႃ ငိုၼ်းၸူးၼႆႉ ပေႃးၵႂႃႇၸူး 1,000 ၵေႃႈ တေလႆႈၸူးၵူႈလိူၼ် ၵူႈလိူၼ် 1,000 ပေႃးၵူႈမႃးၼၼ်ႉလႄႈ ပဵၼ်ႁဝ်းၶႂ်ႈပဵၼ်ဢဝ်ၶႃႈၼၼ်ႉလႄႈ တေပဵၼ်သွင်မဵဝ်းဢႃႈ။ ပေႃးဝႃႈၵူႈတေမီးငိုၼ်းသၢမ်မဵဝ်း ငိုၼ်းၸူးႁဝ်းၵေႃႈလူဝ်ႇၸူး ၶီႈမၼ်းၵေႃႈလူဝ်ႇၵႂႃႇသႂ်ႇ တူဝ်ႁဝ်းၵူႈမႃးၵေႃႈလူဝ်ႇတႅၼ်း ပဵၼ်သွင်ၸရၢင်းဢၼ်ၶဝ်မၼ်းဝႆႉ။ ၸရၢင်းၵေႃႈ တီႈၼႆႈ ပေႃးငိုၼ်းၸူးႁဝ်းၼႆႉ ပဵၼ်ၽၢႆႇၼႆႉ ပဵၼ်ၽၢႆႇၼႆႉ ပဵၼ်ၸရၢင်းငိုၼ်းၸူး ၽၢႆႇၼႆႉ ပဵၼ်ၸရၢင်းငိုၼ်းၵူႈ။ ပေႃးဝႃႈၵူႈၼႆႉ ၸရၢင်းၼႆႉ မီးတင်းသွင်ၽၢႆႇ။ ပေႃးၵႂႃႇၸူးလၢႆလၢႆၼႆႉ တေမီးၸရၢင်းၽၢႆႇလဵဝ်။ ၸရၢင်းၽၢႆႇလဵဝ်ၼႆႉၵေႃႈ တေမီးငိုၼ်းဢၼ်ၼၼ်ႉ ဢဝ်ၵႂႃႇၸႂ်ႉ။ ပေႃးမႃးၸူးၸူး ငိုၼ်းတဵမ်သႅၼ်ယဝ်ႉ ပၼ်ဢဝ်ၶႂၢင်ႉငိုၼ်းၸႂ်ႉၶိုၼ်းလႄႈ။ ၵူၼ်းၼိုင်ႈၵေႃႉ ပေႃးၸူးၸူး ငိုၼ်းမီးသႅၼ်ယဝ်ႉၵေႃႈ ၶႂၢင်ႉႁႂ်ႈၵူႈ တေယွၼ်းၵူႈဢဝ်ၶိုၼ်း ဢဝ်ၶိုၼ်း ထွၼ်ၶိုၼ်းငိုၼ်း ၶိုၼ်းဝႆႉၵႃႈႁိုဝ်ၼႆလႄႈ ပေႃးႁဝ်းၵႂႃႇႁႅမ်မေးတၢႆၵေႃႈ လုၵ်ႈဢွၼ်ႇၶိုၼ်ႈၼမ်တီႈႁဝ်းမွၵ်ႈၼၼ်ႉၼႆ။ ႁဝ်းတေလဵင်ႉပဵတ်းၵေႃႈ ႁႅမ်မေးတၢႆၼႃႇ ၶႆႇၵေႃႈ ဢမ်ႇၶႆႇၵၼ်ၼႃႇ မွၵ်ႈၼၼ်ႉၼႆ။ ၼၼ်ႉလႄႈ လူဝ်ႇတႅၼ်းၶိုၼ်းၶႃႈ ၶိုၼ်းၵႂႃႇဢဝ်ငိုၼ်းႁဝ်းၶိုၼ်းမႃးၸႂ်ႉၼႆၶႃႈၼႃႇ။ ဢၼ်တေဢဝ်ၶိုၼ်းငိုၼ်းႁဝ်းၶိုၼ်းၸႂ်ႉၼႆႉ ၵမ်ႈၼမ်ၼမ်တႄႉ တမ်းဝၢင်းၵၼ် 100,000 မၢင်တီႈၵေႃႈ ၵႃႈတီႈၼႆႈၼႆႉ သွင်ႁဵတ်းဢဝ်တီႈၼႆႈဝႃႈဝႆႉဝႃႈ ပေႃးမႃးၸူး 5,000 ၵေႃႈ ၶၢမ်ႈၵူႈၵေႃႈ ၶႃႈယွၼ်းဢဝ် 2,000 ၼၼ်ႉတႄႉ မၼ်းသုတ်းသၵ်းသတၢင်ႇၼႃႇ မၼ်းၵေႃႈတဵမ်တၢင်ႇမီးငိုၼ်းၸိူင်ႉၵူၼ်းပွၵ်ႈၼၼ်ႉၼႃႇ။ ပေႃးမၼ်းၶႂ်ႈလူဝ်ႇၸႂ်ႉၼႆ ပေႃးပႆႇတဵမ်သႅၼ်ၼႃႇ ၵူႈဢဝ်၊ ပေႃးၵူႈတေလႆႈတႅၼ်း၊ ပေႃးထွၼ်ငိုၼ်းမၼ်းၵႂႃႇၸႂ်ႉ ဢမ်ႇတႅၼ်း။ ဢၼ်ၼႆႉတေမီးမိူၼ်ၸိူင်ႉပၢၼ်ၼႆႉၶႃႈ။ ယဝ်ႉၵေႃႈၼႆ ပေႃးဝႃႈၼႃႈ 1,000 တေႃႇ 10,000 ၼႆ ပေႃးဝႃႈမႃးၸူး 1,000 ၵေႃႈ 1,000 တေႃႇသုတ်းပီ၊ ပေႃးပဵၼ်ထိုင်ႁူဝ်ပီမႃး ၸင်ႇၶိုၼ်ႈလႆႈ။ ဢေႃႈၶႃႈ။ ၵမ်ႈၼမ်တႄႉ ႁဵတ်းၼႆၶႃႈ ၸိူင်ႉၶႃႈဝႃႈ သလႃးမႃးၵႆႉၶႃႈၼႃႇ။ မၢႆၼိုင်ႈၼႆႉ ၶေႃႉၶႆႈၼႆၶႃႈဝႃႈၼႃႇ။ ၸိူင်ႉၼႆ ယႃတူဝ်ၶႃႈ ဢူႈသႃႇပေႇဝႃႈ ၶေႃႉၶႆႈ ဢၼ်သမ်ႉလဵင်ႉသႆႈၶႃႈၼႃႇ ဢမ်ႇမီးၶဝ်ႈၵိၼ်ဢိတ်းၶႃႈၼႃႇ။ ၶေႃႉၶႆႈလဵင်ႉသႆႈၼႃႇ ၶႂ်ႈသွၼ်ပိၺ်ႇၺႃႇ ၼီႈမႆႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ ထုၵ်ႇၼီႈပိူၼ်ႈ ပိူၼ်ႈလႆႈမႃးႁုပ်ႈဢဝ်ႁိူၼ်းဢဝ်ယေး ၸၢၵ်ႇတီႈၸေး ၵေႃႈၼႆ ၼႆဝႃႈ လႆႈဢူႈသႃႇပေႇပၼ်ၼေႃႈ ၵေႃႈဝႃႈ ၵႂႃႇၵူႈငိုၼ်းပိူၼ်ႈ ၶၼ်ၶီပဵၼ်ၼိုင်ႈၶၼ် ဢၼ်ၼႆႉသမ်ႉပဵၼ်သီႇပျႃး မၼ်းသၢၵ်ႈသႃႇၵႂႃႇႁူၵ်းပျႃးယဝ်ႉ။ ထုၵ်ႇၼီႈတၢင်းၼွၵ်ႈသမ်ႉ ၵႂႃႇယွၼ်းတႅၼ်းၼိုင်ႈပွၵ်ႈ 4,000-5,000 ၼၼ်ႉဢမ်ႇလႆႈ။ ဢၼ်ၼႆႉသမ်ႉ ယွၼ်းၵူႈတႅၼ်းဢၼ်လႂ်ၵေႃႈသမ်ႉလႆႈ။ ပေႃးလႆႈဢဝ်ငိုၼ်းတီႈၼႆႈ ၵႂႃႇတႅၼ်းပႅတ်ႈ ဢူတ်းပႅတ်ႈၵူႈၼီႈႁဝ်းတၢင်းၼွၵ်ႈၼႆႉ ၶိုၼ်းမႃးပီႇဢဝ်လွႆးလွႆးၼၼ်ႉၼႃႇ။ ဢၼ်ၼႆႉၵေႃႈ ၶေႃႉၶႆႈလဵင်ႉသႆႈၼီႈမႆႈ ၶႂ်ႈသွၼ်ပိၺ်ႇၺႃႇၼႆၶႃႈဝႃႈၼႃႇ။ ဢဝ်ၵႂႃႇႁဵတ်းပဵၼ်လၢင်းၼႆၶႃႈ။ ဢဝ်တႄႉ မီးၶပ်ႉမၢႆၸိူင်ႉၼႆၶႃႈ။ ပေႃးငိုၼ်းဢမ်ႇပေႃးၼႆ ၸိူဝ်းဢၼ်ပေႃးမႆႈၼႆႉ တေလႆႈယိပ်းပၼ် ၸိူဝ်းဢၼ်မႆႈ ၵူၼ်းတၢင်းဝႃႈ။ ၵူၺ်းၵႃႈ မႆႈၵေႃႈမႆႈယဝ်ႉ ၼီႈၵေႃႈသမ်ႉပႆႇပေႇၼႆတႄႉ ဢမ်ႇၸၢင်ႈၵူႈထႅင်ႈၵေႃႈ။ မိူၼ်ၸိူင်ႉၵူႈၵႂႃႇလိူၼ်ပူၼ်ႉ ၵူႈငိုၼ်း 50,000 ထႅင်ႈလိူၼ်ၼႆႉမႃး သမ်ႉလူဝ်ႇထႅင်ႈၼၼ်ႉၼႃႇ။ ၶႂ်ႈယွၼ်းၵူႈထႅင်ႈၼႆ ၼီႈၵေႃႈပႆႇပေႇလႆႈ ၶိုၼ်းဢဝ်ထႅင်ႈၼီႈမႂ်ႇလႆႈ ဢမ်ႇလႆႈၵေႃႈၼႃႇ။ မိူဝ်ႈငိုၼ်းႁဝ်းတိုၵ်ႉဢေႇၵႃႈ ပေႃးငိုၼ်းႁဝ်းၼမ်မႃးလႆႈ ႁဝ်းႁဵတ်းလႆႈယူႇ။ ၶိုၼ်းဢဝ်တၢင်ႇၵေႃႉၶိုၼ်းမႃးၵူႈထႅင်ႈလႆႈယူႇ။ ၵေႃႈလႆႈၶဵၼ်ဝႆႉငိုၼ်းၸူႉ ပေႃးငိုၼ်းၸူႉၼႆႉၼမ်ၼႃႇတႄႉ ၶိုၼ်းပၼ်ၵူႈထႅင်ႈဢေႃႈ။ ပေႃးငိုၼ်းၸူႉႁဝ်းတင်းငိုၼ်းၵေႃႈ တႄႉတႄႉမီးငိုၼ်းလီႁဝ်း သမ်ႉထူမ်ႈႁူဝ်ၼႃႇတႄႉ ၸၢင်ႈပၼ်ထႅင်ႈဢေႃႈဝႃႈ။ ၵေႃႈႁႂ်ႈယႃႈယႃ ပေႃးယႃလႆႈဢွၵ်ႇတိၼ်မႃၵၼ်ၼႃႇ။ ယေႃးၵႃႇသမ်ႉ လုၵ်ႉတိၼ်ၸၢင်ႉၼႆႉ ၵေႃႈပႆႇယူတ်းယႃလႆႈၼၼ်ႉၼႃႇ ၼေႃႈ တေၸႃႉတေ ပေႃးဝႃႈ ၼိုင်ႈၵေႃႉၼႆႉ 1 ႁဵင်တေႃႇ 10,000 ပေႃးတဵမ်ပီမႃးၸွင်ႇ ၶိုၼ်းမႃးတတ်းၵၼ်ဝႃႈ ပီၼႆႉ ပေႃးၶႅမ်ႉဢဝ်သရၢင်းၵေႃႈ ၶိုၼ်းပူၼ်ႉႁဝ်းႁပ်ႉတေႃႇထိုင် 50,000 ၼႆၵေႃႈလႆႈ ၵေႃႈၸွင်ႇၶိုၼ်ႈႁႃလွႆးလွႆး။ ယွၼ်ႉမိူဝ်ႈၼႆႉ ၸၢတ်ႈတေမၼ်းၼႆႉ ၵမ်ႈၼမ်ၼမ်ၵေႃႈ သင်ဝႃႈပပ်ႉၼႆႉ တီႈၼႆႈ ၶႂ်ႈႁဵတ်းဢဝ်ႁင်းၵူၺ်းၼႆတႄႉ ဢမ်ႇလႆႈသဵင်ႈၵၢၼ်ပပ်ႉၶွင်ၶႃႈ။ ၶႃႈၶဝ်လႆႈၸွႆႈတွၼ်ႈမၼ်းဢၼ်ဢၼ်ၼႆႉ ဢဝ်ၼႆႉၼႆႉ ပေႃးဢွၵ်ႇ ဢမ်ႇလူဝ်ႇလႆႈဢွၵ်ႇၵႃႈပပ်ႉသင်။ ၵူၺ်းၵႃႈ ၼႂ်းၵႃႈပပ်ႉ ၼႂ်းထူင်ၼႆႉ လူဝ်ႇလႆႈမီးၶႃႈ၊ လူဝ်ႇလႆႈသၢၵ်ႈၼပ်ႉ ၵႃႈၼၼ်ႉ ႁဝ်းၸႅတ်ႈသွင်လုၵ်ႈ။ ယဝ်ႉၵေႃႈ လူဝ်ႇထႅင်ႈ သႃႇယွတ်ႈသႃႇတၢၼ်းၶႃႈၼႃႈ၊ လူဝ်ႇထႅင်ႈ ပပ်ႉၵတ်ႉထူႇသႃႇဢုၵ်ႉၼႆႉ ပႅတ်ႇဢုၵ်ႉၶႃႈ။ ယွၼ်ႉပိူဝ်ႈလူဝ်ႇၸႂ်ႉၸိူဝ်းၼႆႉ သမ်ႉငိုၼ်းဢၼ်ပီႈၼွင်ႉႁဝ်းၶဝ်မႃးၸူးၼၼ်ႉ ဢမ်ႇဢဝ်ၸႂ်ႉလႆႈ၊ ပေႃးပီႈၼွင်ႉႁဝ်းၶဝ်လူဝ်ႇဢွၼ်လူဝ်ႇပၼ်ၶိုၼ်းၵၼ်ၼႃႈ။ ပေႃးၼႆ လူဝ်ႇလႆႈတင်ႈငိုၼ်းၵွင်ႈၵၢင် ၶေႃႈ 500၊ ပေႃးၶႂ်ႈၸူး 1000 လူဝ်ႇပႃးမႃး 1,500၊ ပေႃးၶႂ်ႈၸူး 10,000 လူဝ်ႇပႃးမႃး 15,000၊ ၼႆႉပႆႇပႃးၵႃႈပပ်ႉၼႆႉၶႃႈၼႃႈ။ ၼၼ်ႉလႄႈ ၵႃႈပပ်ႉၼႆႉ တေဝႆႉပၼ်ဢၼ်ၼႄ တီႈၼႆႈၵႂႃႇႁဵတ်းဢွၵ်ႇမႃး သဵင်ႈၵႃႈၵေႃႈ ဢမ်ႇပေႃးၼၼ်ႉလႄႈ ၶိုၼ်းမႃးသိုဝ်ႉဢဝ်ၵၼ်။ သင်ၸိူဝ်ႉဝႃႈ ႁႂ်ႈၶႃႈၶဝ် ႁဵတ်းပၼ်ၼႆတႄႉ မိူဝ်ႈလဵဝ် ဢၼ်ႁဵတ်းဝႆႉၼႆႉၵေႃႈမီးယူႇ၊ ပေႃးဝႃႈၼႆၵေႃႈ တေဢဝ် 500 ၼႆၶႃႈၵႃႈ။ ဢလၢင်းပပ်ႉၼႆႉ မၼ်းၵေႃႈတေဢမ်ႇသဵင်ႈ 500 ၼေႃႈၶႃႈ။ ဢၼ်ၼၼ်ႉ ၶႃႈႁဵတ်းၵူၺ်းၵႃႈ မၼ်းလႆႈဢဝ်ငိုၼ်းၼႆႉ ၶီႈငိုၼ်းၼႆႉၵေႃႈ မၼ်းၵေႃႈၵၢင်ႈမူတ်းဝၼ်းလဵဝ် လႄႈႁဵတ်းမႃးဢွင်ႇဝႆႉႁိုင်လႄႈ လႆႈပၼ်ၶီႈငိုၼ်းၼႆႉ ယဝ်ႉၶႃႈၶဝ်ၵေႃႈ ၵႂႃႇမႃးမႃး တႄႉၵေႃႈလႆႈသေ ၸွႆႈၸွႆႈထႅမ်ထႅမ်ၼႆႉၵေႃႈ လႆႈၸႅၵ်ႇၸႂ်ႉၵၼ် တႄႉၸႃႉၵွင်ႈၼႆႉ ၵေႃႈဢဝ် 500။ ပေႃးၼႆ တူၵ်းၵႂႃႇ 1,000၊ ပေႃးၶႂ်ႈၸူး 5,000 ပႃးမႃး 6,000၊ ပေႃးၶႂ်ႈၸူး 10,000 ပႃးမႃး 15,000၊ ပေႃးဢဝ်ပပ်ႉၼႆႉၶႃႈၼႃႈ။ ပေႃးၶႂ်ႈၸူး 3,000 ပႃးမႃး 4,000၊ ဢမ်ႇၸႂ်ႈၼိုင်ႈႁိူၼ်း ပဵၼ်ၼိုင်ႈၵေႃႉၶႃႈၼႃႈ ၼႆႉၼႃႈ။ ၵေႃႈၽႂ်ၼိုင်ႈၵေႃႉ ၼိုင်ႈၵေႃႉၶႃႈ။ ဢၼ်ၼႆႉ ပေႃးငိုၼ်းၼႆႉ တႃႇ 500 ပဵၼ်ၵႃႈပပ်ႉၼႆႉ တႃႇ 500 ပဵၼ်ငိုၼ်းၵွင်ႈၵၢင်ၼႆႉၼႃႈ။ ပေႃးၸႂ်ႉမူတ်းၵေႃႈမူတ်း ဢမ်ႇမူတ်းၵေႃႈ ၶိုၼ်းဝႆႉငိုၼ်းၵွင်ႈၵၢင်ႁဝ်းတီႈၼႆႈၵွၼ်ႇဝႆႉၵွၼ်ႇ။ လႄႈ ပေႃးၼႆၵေႃႈ ၸၢင်ႈလႅင်းႁႂ်ႈၼေႃႈ။ ဢေႃႈ ၶႃႈ ယင်းထၢမ်ဝႃႈ ၵေႃႈယင်းတေၽၢင်ႁႃၵေႃႉလဵဝ် ႁဝ်းဢမ်ႇၸၢင်ႈမၵ်းတၵ်း။ ယဝ်ႉၵေႃႈ ၶဝ်မႃးတၢင်ႇဝၼ်းတၢင်းၼႆႉ ၽူႈၸၢဝ်းပေႉမၼ်း ပၼ်မၼ်းၵေႃႈဢမ်ႇၸႂ်ႈ။ မၼ်းမႃးတူၵ်းလိုၼ်းပိူၼ်ႈမူတ်းၵေႃႈ ပေႃးတင်းမႆႈမၼ်းသမ်ႉလူဝ်ႇယႃတူဝ်ၼႆ ၶိုၼ်းၽူႈၸၢဝ်းပေႉပၼ်မၼ်းၼႆဢေႃႈ ဝႃႈၼႃႇ။ ဢဝ်ၵူၼ်းၼမ်ၼမ် မိူဝ်ႈလဵဝ်ၼႆႉ မီးၵူၼ်း 50 ၵေႃႉ ငိုၼ်းဢဝ်လႆႈ 10 သႅၼ် ဢဝ် 10 သႅၼ်ၼႆႉ မႃးၽႅၼ်ႉဝႆႉ 50 ၵေႃႉ။ မိူဝ်ႈလဵဝ် ၸၢၵ်ႇ 1 ပီၼႆႉ လႆႈႁဵတ်းၸိူင်ႉၼၼ်ၼႆဢေႃႈ။ ၼိုင်ႈၵေႃႉၼႆႉ တူၵ်းၵႃႈ ၼိုင်ႈၵေႃႉၼႆႉ တူၵ်း 30,000 ဝႃႈၼႆ မၢင်ၵေႃႉ တေၸၢင်ႈတၢင်ႇ 200,000 မၢင်ၸၢင်ႈၵေႃႉ ၸၢင်ႈတၢင်ႇ 100,000။ ၵူၺ်းဝႃႈ ပေႃးမႃးၽႅၼ်ႉၵၼ်ၶႃႈၼႃႈ ၶိုၼ်းမႃးၸႅၵ်ႇတူၺ်း ၸိူဝ်းၼႆႉမႆႈႁႅင်း ၸိူဝ်းၼႆႉၵေႃႈမႆႈ ၵေႃႉၼႆႉၵေႃႈမႆႈ လႆႈယိုတ်းဢိတ်းလႄႈ ၶိုၼ်းဢမ်ႇပႃးမၼ်းၸိူဝ်းမႆႈၼၼ်ႉၶႃႈ။ ႁဵတ်းၼႆ ၽႅၼ်ႉၵၼ်ၵႂႃႇ ၼၼ်ႉၼႃႇ တႃႇ 1 ပီၶႃႈၼႃႇ။ ၵူၺ်းဝႃႈ ပေႃးမွၵ်ႈ 7-8 လိူၼ်ၼႆႉ ပေႃးၵူႈၵႂႃႇၶႃႈ ၸဝ်ႈယၢင်ႇၽိုတ်ႇဝႃႈ ၶႂ်ႈၵူႈငိုၼ်းသႅၼ် လႆႈ 20,000 30,000 ၸၢင်ႈပဵၼ်ၸိူင်ႉၼၼ်ၼႃႇ။ ၼၼ်ႉ တေႃႇထိုင် 8 လိူၼ်ၼႃႇ။ ပေႃး 8 လိူၼ်ၶိုၼ်ႈၵႂႃႇလႄႈ ပေႃးၵူႈၵႂႃႇၶႃႈ ၵူႈတီႈတီႈ ၵူႈပၢင်ပၢင်ဢႃႈ။ ယဝ်ႉဝႃႈ ၵူၼ်းဢၼ်တေၸၢင်ႈဢွၵ်ႇတႄႉၵေႃႈ တေၸၢင်ႈဢွၵ်ႇၼႂ်း 3 ပီမႃးၽၢႆႇၼႆႉ။ ယွၼ်ႉၼင်ႇၼႆ တၢင်းႁဝ်းၵျႃႇၵၢၼ်ၼႆႉ တၢင်းလႆႈၶီႈၼႆႉ ဢမ်ႇမျႃႉၵၼ်။ တၢင်းႁဝ်းၶႂ်ႈၵူႈလႄႈ တၢင်းႁဝ်းလႆႈၵူႈသမ်ႉ ဢမ်ႇမျႃႉၵၼ်။ ဢမ်ႇမိူၼ်ၸႂ်လႄႈ တေဢမ်ႇၸႂ်ဢမ်ႇယၢဝ်းလႄႈၵေႃႈ ယွၼ်းထွၼ်တူဝ်ၵေႃႈ တေမီးၶႃႈ။ မွၵ်ႈ 3 ပီမႃးၽၢႆႇၼႆႉ ၵူၺ်းၵႃႈ ပေႃး 3 ပီဢႃႈ မိူဝ်ႈၽၢႆႇၼၼ်ႉတႄႉ ယွၼ်းသိုဝ်ႉဢဝ်ၸၢၵ်ႇဢုပ်ႇမႃး မီးငိုၼ်းမႃး မီးသႅၼ်ၵေႃႈ ယွၼ်းပၼ် 200,000 မၼ်းၶႂၢမ်းဢဝ်ၶႃႈ။ ပေႃးမွၵ်ႈ 3 ပီဢႃႈ မိူဝ်ႈၽၢႆႇၼၼ်ႉ ၸႂ်ႉမၼ်းဢွၵ်ႇၵေႃႈ မၼ်းဢွၵ်ႇၶႃႈ။ ပေႃး 3 ပီမႃးၽၢႆႇၼႆႉၼႆႉ ၵႆႉလႆႈႁၢမ်ႈသီး ယႃႇပေဢွၵ်ႇ ယဵၼ်းလႆႈပဵၼ်တႅမ်ႈၶမ်း ယဵၼ်းလႆႈပဵၼ်လမ်းမႆႉၶဝ်ႈဢႃႈ။ ႁႃး ၶႂ်ႈပဵၼ်သင်ပဵၼ်ၼႆၵေႃႈ ယဵၼ်းလႆႈ ၶႂ်ႈဢွၵ်ႇတႄႉၼႃႇ ၼႆၵေႃႈမီးၵၼ်ၼႃႇ ၼႆၵေႃႈ ပၼ်ဢွၵ်ႇၵေႃႈမီးဢႃႈၶႃႈ။ ၵေႃႈၼႆၵေႃႈ ယင်းမူတ်းဢႃႈ ဢၼ်ႁဝ်းသလၢင်းတႄႉ သမ်ႉမႃး ဢၼ်ၶႃႈၶွင်သလၢင်းတႄႉ ဢၼ်ပဵၼ်ၵိုတ်းဢၼ်ၵျၢမ်ႇၼႆႉ ဢမ်ႇမီးၵႃႈႁိုဝ်။ ပေႃးဝႃႈ ဢၼ်ၵိုတ်းဢၼ်ၵျၢမ်ႇၼႆႉ ပီႈၼွင်ႉၶဝ် ဢၼ်ၼႆႉ ၶမ်ဢူၵ်းၶမ်ၸႂ် ၶႂ်ႈထၢမ်ဝႃႈ ၸိူင်ႉၼႆ ၼွင်ႉၶဝ်ၸိူင်ႉၼႆၵေႃႈ ၶႅမ်ႉၵႂႃႇ သင်ၸိူဝ်ႉထၢမ်ၼႆ ဢွၵ်ႇမႃးလႆႈၵၼ်ၼႃႇ။ ၵေႃႈဢမ်ႇထၢမ်ၼႃႇ။ သွင်ၵေႃႉသမ်ႉတၼ်း ၵေႃႉၼိုင်ႈသမ်ႉတၼ်းၼေႃႈ မၼ်းၵေႃႈသမ်ႉၶႂ်ႈၸူးၼႆ ၵေႃႈၸူးၵေႃႉလဵဝ်ၼၼ်ႉ မႃးၸူးပၼ်လႄႈ။ ဢေႃႈ လႆႈၶႃႈ လႆႈၶႃႈ လႆႈၶႃႈ။ ၵေႃႉလဵဝ်ၵူႈၼႆႉ ၶႂ်ႈဢဝ်ၽၢၵ်ႇမႃးပၼ်ၶႃႈၼႃႇ။ ၵေႃႈ ၵွၼ်ႇၸိူဝ်းၵေႃႈ မိူၼ်ၸိူင်ႉဢဝ်ၸၢၵ်ႈဢုပ်ႇမႃးတင်းႁႃႈဢုပ်ႇ ၵေႃႈ ၵႃႈမိူဝ်ႈႁဝ်းႁႃႈၵေႃႉၼႆႉၵေႃႈ ၶႂ်ႈႁႂ်ႈပဵၼ်ငိုၼ်းၼႅပ်ႇလဵဝ် ၶႂ်ႈဢဝ်ၵေႃႉၼႆႉ 3,000 ၼႆၵေႃႈ ယၢပ်ႇ ဢဝ်ၵေႃႉၼႆႉ 4,000 ယၢပ်ႇႁႂ်ႈၼႆ ၵေႃႈ ပဵၼ်တီႈၽူႈမၢႆၼႆႉ မၼ်းႁဵတ်းၵၼ် ၵမ်းပပ်ႉပပ်ႉၵူၺ်းၶႃႈၼႃႇ။ ယဝ်ႉ တီႈၼႆႈၵေႃႈ တေၸႂ်ႉတူင်ႇၵိၼ်ႇ တူင်ႇၵိၼ်ႇၶပ်ႉၶဝ်ႈထႅဝ်ၼၼ်ႉၶႃႈၼႃႇ။ ပေႃးၶႃႈပႃးမႃးႁႃႈၵေႃႉဢုပ်ႇၼႆၵေႃႈ ပေႃးမႃးၸဝ်ႉၼႆၵေႃႈ လႆႈတူင်ႇၵိၼ်ႇၸဝ်ႉဝႃႈ ၼႆ တေသွႆႈဢဝ်တူင်ႇၵိၼ်ႇၼႃႇ ဝၼ်းၼိုင်ႈ သွင် သၢမ် ၼႃႇ ၼိုင်ႈဝႆႉတၢင်းၼွၵ်ႈၼၼ်ႉၼႃႇ။ ႁဵတ်းၵရႅပ်ႉၼႆႉ ၵေႃႈသွႆႈဝႆႉတီႈၽၵ်းတူ။ ပေႃးမႃးၸဝ်ႉဢွၼ်ႇ ၸၼ်ဢဝ်ၼမ်ႇပၢတ်ႈၼိုင်ႈယဝ်ႉ။ ပေႃးမႃးတီႈၼႆႈ မိူၼ်ၸိူင်ႉႁဝ်းၶႃႈ တေၶပ်ႉတီႈၼၼ်ႈၼႃႇ ၶွင်ပုၼ်ႉသဝ်လႆႈလိူဝ်သေ ၵူႈမၢႆလႄႈ ၵူၼ်းၵေႃႉမႃး ၵေႃႈဢဝ်တႃၶဵၼ်တပ်ႉဝႆႉၼႆၵေႃႈ ပေႃးၼမ်ႇပၢတ်ႈၼိုင်ႈ တၼ်းဢဝ်ၶႃႈမႃးၶႃႈၼႆ ၼမ်ႇပၢတ်ႈၼိုင်ႈၶဝ်ႈ၊ ၼမ်ႇပၢတ်ႈသွင် လူဝ်ႇလႆႈၶဝ်ႈ၊ ၼမ်ႇပၢတ်ႈသၢမ် လူဝ်ႇလႆႈၶဝ်ႈ။ ၵမ်း ပေႃးၶဝ်မႃးလၢတ်ႈၵေႃႈ လႆႈၼမ်ႇပၢတ်ႈယဝ်ႉၼၼ်ႉၶႃႈၼႃႇ။ ၵေႃႈယွၼ်ႉၵိုတ်းပိူၼ်ႈၸၢင်ႈၶႃႈ ပိူၼ်ႈၼမ်ႇပၢတ်ႈၶဝ်ႈ ပေႃးၶႂ်ႈ ပေႃးမီးၵၢၼ်ၵေႃႈ လူဝ်ႇမႃးၸဝ်ႉၸဝ်ႉ မႃးၼမ်ႇပၢတ်ႈၸဝ်ႉၸဝ်ႉယဝ်ႉ။ ပေႃးယဝ်ႉၼႆ ၼမ်ႇပၢတ်ႈႁႃႈယဝ်ႉၶႃႈ ၼမ်ႇပၢတ်ႈႁူၵ်းမႃးလႃႈၼႆ မႃးလႆႈမႃးၸဝ်ႉ သမ်ႉၸၼ်ဢဝ်တူင်ႇၵိၼ်ၼႆႉ ၵႂႃႇလႄႇဝႄႈလႃႈ။ ပေႃးၶႃႈ ၼမ်ႇပၢတ်ႈႁူၵ်းၵေႃႈ ပေႃးမႃးၼႆ ပေႃးလႆႈဝႃႈ ၼမ်ႇပၢတ်ႈၸဵတ်းၶိုၼ်းၶဝ်ႈယဝ်ႉ၊ ၼမ်ႇပၢတ်ႈပႅတ်ႇၶဝ်ႈ ၼမ်ႇပၢတ်ႈၵဝ်ႈၶဝ်ႈ ၼမ်ႇပၢတ်ႈႁူၵ်းမႃးဢဝ်ၶႃႈ ၶွမ်ႈ မၼ်းၶိုၼ်းတူၵ်းပႃႈလင်မၼ်းမူတ်းယဝ်ႉၼႆၼႃႇ။ ပေႃးမၼ်းပႂ်ႉဝႃႈ မၼ်းၶိုၼ်းတူၵ်းပႃႈလင်မူတ်းယဝ်ႉၶႃႈ။ ၼၼ်ႉလႄႈ ၶႂ်ႈဢဝ်တူဝ်ဢၼ်ႁဵတ်းၵၢၼ်ၼႆႉမႃးၵူႈ မၢင်တီႈၵေႃႈ တေဢႃႇယု 16 ၶိုၼ်ႈၼိူဝ် ဢဝ်တီႈၼႆႈမႃးတတ်းဝႆႉ တီႈၼၼ်ႈလႄႈၶႃႈၼႃႇ။ မၼ်းယူႇတီႈၼႆႈ တူဝ်ၼႆႉ မၼ်းဝႆႉၵွၼ်ႇ ၼၼ်ႉတႄႉၵေႃႈ ဝႆႉၵူၼ်းတၢႆၼႃႇ။ ယႃႇႁဵတ်းၵျွင်းႁဵတ်းႁိူၼ်းၼႆ ဢၼ်ၼႆႉယႂ်ႇၼႆႉ တီႈႁၢင်ႈၼႃႇ ဢၼ်ၼႆႉယႂ်ႇတႄႉ ဢၼ်ၼႆႉယႂ်ႇယင်းမူတ်းဢႃႈၼႃႇ။ သဝ်ႁႃႈႁူၼ်းၼႃႇ ၽႃးႁႃႈၼႆႉၵေႃႈၼႃႇ တီႈၵေႃႈမီးဢႃႈ မိူဝ်ႈလဵဝ်ၼႃႇ။ လူဝ်ႇပိုၼ်ႉမၼ်း ပိုၼ်ႉၵေႃႈမီးဢႃႈ မိူဝ်ႈလဵဝ်ၼႆႉ ပိုၼ်ႉၼၼ်ႉၼႃႇ။ မၼ်းႁဝ်းလႆႈတႄႇဢႃႈ လႆႈပူၵ်းဢႃႈ လႆႈပူၵ်းဢၼ်ၼႆႉ ဢီႈသင်တင်း လူဝ်ႇပူၵ်းသဝ် ၵေႃႇမတီႇၼႆႉ ပဵၼ်သဝ်ဢႃႈ ၽူႈတႅမ်ႈၽူႈမၢႆၼႆႉ ၵွပ်ႈၼၼ်လႄႈ ၽူႈတႅမ်ႈၽူႈမၢႆၼႆႉ ၵမ်ႈၼမ်ၼႆ တေဢမ်ႇလႆႈၵိၼ်ငိုၼ်းလိူၼ် မိူဝ်ႈ 1 ပီ 1 ပီ 2 ပီမႃးၼႆႉ ပဵၼ်ၸေႇၼႃႇဝုၼ်ႇထၢၼ်းဝႆႉ။ သင်ဝႃႈမႃးၶဝ်ႈၵေႃႈ ၵဝ်ၶႃႈပဵၼ်ၽူႈမၢႆဝူင်းမဵတ်ႉတႃႇယဝ်ႉ ၵဝ်ၶႃႈယွၼ်းလူတ်ႉၼႃႈႁိူၼ်းၼႆၵေႃႈ ၶီႈၵေႇၶဝ်ၽႃႉမၼ်းၵေႃႈၼႃႇ။ ၵွပ်ႈယၢင်ႇၼႆ မၼ်းဢၼ်မႃးၼႆႉ ၵေႃႈဝႆႉၸွႆႈထႅမ်ၵုသူဝ်ႇလႄႈၼႃႇ။ ၵေႃႈပေႃးထိုင်မႅင်ႇၶီႈငိုၼ်း 1 ပီၼၼ်ႉ ဢဝ်ၶီႈငိုၼ်းၼႆႉ တႅပ်းတတ်းလႆႈယွင်ႈယေႃးပၼ်။ မၢင်ပီၵေႃႈ ယွင်ႈယေႃး 30,000၊ မၢင်ပီၵေႃႈ ယွင်ႈယေႃး 40,000၊ မၢင်ပီၵေႃႈ ယွင်ႈယေႃး 20,000။ ဢဝ်ၶီႈငိုၼ်းႁဝ်းလႆႈၶႃႈ။ ပေႃးယွင်ႈယေႃးပၼ်ၽူႈမၢႆၼိုင်ႈၵေႃႉၼႆ ပၼ်ၵေႃႉ 30,000 30,000 ၼႆၵေႃႈ ႁဵတ်းပွၵ်ႈၶွပ်ႈၶူပ်ႇၼိုင်ႈပွၵ်ႈ တွၼ်ႈသူးပၼ်ၵၼ်ၼိုင်ႈပွၵ်ႈ ၸၢင်ႈၼႆႉ ဢမ်ႇၸႂ်ႈ ၶွင်ဝႃႈယွင်ႈယေႃး ၶွင်ၵျေးၸူး ၵုၼပူႇၸႃႇ ၶွင်ၵျေးၸူးပိင်ႇၺႃႇၼႆၶႃႈ။ ပေႃးၵၢၼ်ယွင်ႈယေႃးၼၼ်ႉၵေႃႈ ပေႃးမၼ်းထတ်းတူၺ်းၼႆ ပေႃးၵိၼ်ၸၢင်ႈ တီႈၼႆႈ 1 ဝၼ်းၵႂႃႇၼႃႇ 1 ဝၼ်း 3,000၊ 1 ဝၼ်း 3,000 ၼႆႉ ပေႃးဢဝ်ငိုၼ်းလိူၼ်မႃးၼႆၵေႃႈ ပေႃး 10 လိူၼ်ၵေႃႈ တေတူၵ်း 1 လိူၼ် 3,000 ၼႆၵေႃႈၼႃႇ။ 3,000 ပေႃးယွင်ႈယေႃးၼၼ်ႉ 40,000 ၼႆၵေႃႈ တေတူၵ်းၵႂႃႇ 3,000 ပၢႆၼၼ်ႉၼႃႇ 1 လိူၼ်ၼႃႇ။ ပေႃးၼႆ သင်ၸိူဝ်ႉဝႃႈ သွၼ်မႃးပဵၼ်ငိုၼ်းလိူၼ်ၼႆႉ 1 လိူၼ်ၼႆႉ တေတူၵ်းမွၵ်ႈ 3,000 ၼႆၵေႃႈ ၸွင်ႇဢေႇၶႃႈ။ ပေႃးၼႆ ၸေးၼၼ်ႉ လုင်းၼႆႉ ပိူၼ်ႈၵႃႈ 3,000 ၵေႃႈၼႃႇ။ ႁဝ်းပဵၼ်ၸေး ဝူင်းမဵတ်ႉတႃႇၼႆႉ ထမ်ႇလႆႈဝၼ်း 3,000 ၼႃႇ။ ဝၼ်း 3,000 1 လိူၼ်။ 1 လိူၼ်ၼႆႉ ႁဝ်းမႃးႁဵတ်းၵၢၼ် 1 ဝၼ်းဝႆႉၶႃႈၼႃႇ။ ဝၼ်းတီႈတႄႉတႄႉဝႃႈၼႃႇ 1 လိူၼ်ၼႆႉ 1 ဝၼ်းဝႆႉ။ ဢေႃႈ 1 ဝၼ်းဝႆႉၼေႃႈ။ ဢေႃႈ ၼိုင်ႈၼႆႉ လႆႈၵုသူဝ်ႇၼိုင်ႈပုၼ်ႈၼႆဝႃႈ။ ပေႃးမႃးၵူႈၵႂႃႇၸဝ်ႈ လႆႈၵုသူဝ်ႇသွင်ပုၼ်ႈ၊ ၶႂ်ႈၵူႈလႄႈသမ်ႉ လႆႈၵူႈလႄႈ ၵုသူဝ်ႇသၢမ်ပုၼ်ႈၼႆဝႃႈၼႃႇ။ ၵေႃႈဝႆႉမႃး ပေႃးငိုၼ်း ပေႃးတၢင်းမႆႈႁဝ်း ပဵင်းပိူၼ်ႈလႄႈ ႁဝ်းၶၢမ်ႇယိပ်းပၼ်ပိူၼ်ႈ ပဵၼ်မႁႃႇၵရုၼႃႇ လႆႈၵုသူဝ်ႇသၢမ်ပုၼ်ႈ။ ၵူၼ်းဢမႃႉၶၢမ်ႇသမ်ႉ လႆႈၵုသူဝ်ႇသီႇပုၼ်ႈၼႆဝႃႈ။ ပေႃးၵေႃႉၼိုင်ႈ တေၵူႈငိုၼ်းၼႆ ပေႃးၵူၼ်းႁဝ်း ဢွၼ်ၵၼ်ဢမႃႉၶၢမ်ႇမၼ်းၼႆ မၼ်းၸၢင်ႈပူၼ်ႉတုၵ်ႉၶ။ ၵွပ်ႈၼႆ ႁဝ်းၸူႉထိုင်ၸူႉယူႇ သမ်ႉၶၢမ်ႇဢမႃႉၶၢမ်ႇပိူၼ်ႈၵေႃႈ ဢမ်ႇၶႂ်ႈပဵၼ်။ ၶႂ်ႈဢွၼ်ၵၼ်ငၢမ်ႈပိုင်ႈၵူၺ်း ၵူၺ်းပိုင်ႈငၢမ်ႈ ၵေႃႈပိုင်ႈမႃး မႃးပိုင်ႈတွပ်ႇၼႆၼႆႉၶႃႈၼႃႇ။ သထေးၵေႃႈ ၶႃႈမီးယူႇႁိူၼ်းတႅၵ်ႈ ၵေႃႈၶႃႈမီးယူႇၵႃး ၵေႃႈမူႇ ၶဝ်မႃး ဢမႃႉၶၢမ်ႇ ၸႂ်မဵဝ်းၼၼ်ႉၶႃႈၼႃႇ။ ပွင်ႇဝႃႈ လင်ႁၢင်ႈၼွၵ်ႈၼႆႉ ပေႃးမၼ်းယုၵ်ႉယွင်ႈၵၼ် မိူၼ်ၸိူင်ႉ ဢမႃႉၶၢမ်ႇၼႆႉ ၶႂ်ႈႁိူၼ်းတေႃႇႁိူၼ်း ၶဝ်ႈၵၼ်ၼႃႇ။ မိူဝ်ႈလဵဝ် ႁဝ်းမႃးဝႆႈၽြႃး ဢေႃးၵႃႇသ ႁူမ်ႈၶေႃႈ ၵွင်ႇၵေႃႈ ႁႂ်ႈၶီႈၵၼ်ဢဝ်ဝႆႉ ႁႂ်ႈၶဝ်ဢွၵ်ႇ လၢတ်ႈၵေႃႈ ၵေႃႈမီးၼၼ်ႉၼႃႇ။ လႄႈ ဝူင်းမဵတ်ႉတႃႇၼႆႉ ယွၼ်ႉပိူဝ်ႈ ဝူင်းၵိၼ်ၵၼ် မၼ်းပဵၼ်လႆႈ တိုၼ်းလူဝ်ႇလႆႈဝူင်းၼႆႉၶႃႈ။ မီးလူတ်ႉမီးၵႃး မီးတႄႉ ၵေႃႈၼႃႇ ယႂ်ႇယႂ်ႇၵေႃႈ တိုၼ်းလူဝ်ႇလႆႈဝူင်းဢႃႈ။ ၵူၼ်းၽၢၼ် ဢမႃႉၶၢမ်ႇၵေႃႈလႆႈ မၼ်းဢမႃႉၶၢမ်ႇ ၵူၼ်းၽၢၼ်ၵေႃႈလႆႈ ပွင်ႇဝႃႈ ငၢမ်ႈၵုင်ႇၵူၺ်း ၵူၺ်းၵုင်ႇငၢမ်ႈၼႆၵေႃႈ ပေႃးၼႆ ပေႃးမႃးၸူး လႆႈၵုသူဝ်ႇၼိုင်ႈပုၼ်ႈ၊ ပေႃးမႃးၵူႈ လႆႈလၢႆပုၼ်ႈၶႃႈ၊ သွင်ပုၼ်ႈ။ ၶႂ်ႈၵူႈလႄႈ လႆႈၵူႈ သၢမ်ပုၼ်ႈ။ ဢမႃႉၶၢမ်ႇ သီႇပုၼ်ႈ။ ၽူႈတႅမ်ႈၵူၼ်းမၢႆ ၵေႃႇပွင်ၵၢၼ် လႆႈၵုသူဝ်ႇႁႃႈပုၼ်ႈ။ ဢၼ်မႃးႁဵတ်းၸိူင်ႉၼႆ လႆႈၵုသူဝ်ႇႁႃႈပုၼ်ႈ၊ ယွၼ်ႉပိူဝ်ႈမႃးပႃးတၢင်းပိင်ႇၺႃႇ မႃးၶဝ်ႈတၢင်းၼႆႉ ပေႃးႁဵတ်းၸိူင်ႉၼႆ ဢွၼ်ႇၸိူင်ႉၼႆ ၸိူင်ႉၶႃႈလႆႈႁူၵ်းပုၼ်ႈ ၼႆဝႃႈ။ ၵေႃႈၼႆႉ မၢင်တီႈၼႆႉ ပိူၼ်ႈႁဵတ်း ပိူၼ်ႈၵေႃႈၼၼ်ႉပုၼ်ႈၵၼ်ၼႃႇ။ ၽြႃးလႆႈၶုၼ်ၼႂ်းၶုၼ်မုၵ်ႉၶဝ်ၼႃႇၶႃႈ။ ပေႃးမႅတ်ႉတႃႇသူလႆႈၼွၼ်းၶုၼ်ၼႆႉ ဝႃႈၽြႃးလႆႈၶုၼ်ၼႂ်းၶုၼ်မုၵ်ႉၵေႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၶုၼ်ၽီသင်ၵေႇ လွင်ႈငၢႆႈတႄႉ ထိုင်ဝႃႈ လၢင်းၶိူဝ်းၶႃႈ ၼမ်ႉၶမ်း တၢင်ႉယၢၼ်း မိူင်းၵုၼ်မိူင်းမိတ်ႈ ၽီသင်ၵေႇၵၼ်ၼႃႇ ၵႃႈတေပဵၼ်ဝူင်းမႅတ်ႉတႃႇၼႃႇ ပီၵၢႆ ငႃးၵျၢမ်ႇတဵမ် မႃးႁူပ်ႉထူပ်းပီႈၼွင်ႉႁဝ်းတီႈၼႆႈ ၶႃႈၵႂႃႇၽႃႇၺႃးလူင်းၼေႃႈ ဢဝ်ၶုၼ်ၽွၵ်ႈဢတိူဝ်ႉ ၸပ်းပွတ်ႇၵၼ်ၼႃႇ ယႃၸွတ်ႇယႃၸေး ပဵၼ်ၽေးလူင်တႄႉတႄႉလႄႈ မႃးၶိုၼ်ႈႁူင်းယႃလႃႈ သဵဝ်ႈၵေႃႈ သဵင်ႈငိုၼ်းဢႃႇ 10 သႅၼ်ပၢႆ လူမ်းၼွၵ်ႈလႄႈ ဝႃႈမႃးၽႃႇယႃႉလူမ်းၼွၵ်ႈ ဢဝ်တိူဝ်ႉယႃႉပွတ်ႇၼၼ်ႉၼႃႇ တေႃႈၵိၼ်တေႃႈၵိၼ် ၽႃႇၵူၼ်းၽႃႇၼၼ်ႉ ၽႃႇယႃႉၼၼ်ႉ ဢၼ်တီႈၼႆႈ မႅၼ်ႈၵေႃႈ တႃႇတေ တႄႉၼၼ်ႉၵေႃႈလီၶႃႈ။ ၵူၺ်းၵႃႈ ဢဝ်ပႃးၸိူင်ႉၼၼ်မႃး ၵေႃႈတေမီးတူဝ်ဢေႃႈ ၼေႃႈ တူဝ်ဢေႃႈၼႆႉၵေႃႈလီ။ ၵေႃႈႁႂ်ႈႁဝ်းဝႃႈ ၸွင်ႇတႄႉတႄႉၼၼ်ႉၼႃႇၼႃႇ။ ၵေႃႈႁႂ်ႈႁဝ်းၶႆႈၵေႃႈ ၵူၼ်းၼိုင်ႈၵူၼ်းလၢႆ ပေႃးမိူၼ်ၸိူင်ႉတီႈဝၢၼ်ႈၼွၵ်ႈတႄႉၵေႃႈ ဢမ်ႇသင်ၵေႃႈမီးၵႂႃႇ။ ၶဝ်ၵေႃႈႁူႉၵၼ်မူတ်းၶႃႈၼႃႇ ပဵၼ်ဝၢၼ်ႈၼွၵ်ႈ ၸဝ်ႈၶိင်းၵေႇမူတ်း ၸဝ်ႈတူဝ်သႅင်မူတ်း ႁဝ်းၶႃႈသမ်ႉတေဢဝ်တင်းသီႇပွၵ်ႉသီႇယွင်ႇ ဝႃႈပဵၼ်ၵူၼ်းယူႇတႄႉယူႇတႄႉၼႆႉ ႁဝ်းၵေႃႈလႆႈႁူႉၵႂႃႇ။ တႄႉႁဝ်းၶႃႈယူႇယမ်ၵၼ်ၸႂ်ႈ ၵူၺ်းလူဝ်ႇလႄႈ ႁဝ်းၶႃႈပဵၼ်ၶၢတ်ႇယူႇႁိူၼ်း ႁဝ်းၶႃႈယူႇတႄႉၼႆႉ ဝႃႈလႃႈသိုဝ်ႈသိုဝ်ႈ မႃးၶဝ်ႈၸွမ်းလႆႈယူႇ။ ၵူၺ်းၵႃႈ မၼ်းလႆႈယူႇ ၸုတ်ႈယွမ်းလွင်ႈၵုင်ႇ ၵႃႈႁဝ်းပဵၼ်တႄႉၼၼ်ႉၶႃႈၼႃႇ။ ၵူၺ်းသင်ၸိူဝ်ႉႁဝ်းႁဵတ်းၵႂႃႇႁဵတ်းၵႂႃႇ ဝၼ်းၼိုင်ႈမႃးၼႆႉ မီးဢလၢင်း ပိူၼ်ႈၵေႃႈယူႇယမ်ႁဝ်း ႁဝ်းယူႇယမ်ၵၼ်ၼႃႇ ၵေႃႇသၢင်ႈလွင်ႈယူႇယမ်ၶႅမ်ႉမႃးၼႆႉၵေႃႈ ထုၵ်ႇလႆႈၵူႈၵေႃႉလႆႈၵူႈဢဝ်ၶႃႈ။ မၼ်းၵေႃႈမႆႈၸႂ်သင်ၵႃႈ မိူဝ်ႈလဵဝ်ၸႃႉတေမၼ်းဝႆႉ ၵူၺ်းၼႆၵၼ်ၼႃႇ။ ၵေႃႈမၼ်းလႆႈႁဝ်းၶႃႈ ႁႂ်ႈထၢမ်ၵေႃႈ ႁဝ်းၶႃႈတေလႆႈ မိူဝ်ႈၼႆႉ ၵၢင်ဝၼ်း 1 မူင်း ဢဝ်တီႈမၼ်းၵေႃႈထၢမ်လႄႈ ဢဝ်တီႈမၼ်းၵေႃႈ ဢဝ်တီႈမၼ်း ၵေႃႈၼမ်ဝႃႈၼႃႇ ပဵၼ်ၵျွင်းၵဝ်ၵျွင်းမႂ်းၼႆၵေႃႈ မၢင်တီႈၼႆႉ ၵျွင်းၵၢင်ၼႆႉ ပဵၼ်ၵျွင်းပွၵ်ႉႁဝ်းလူင် တၢင်းၼၼ်ႉပဵၼ်ၵျွင်းပွၵ်ႉၶဝ်ၼႆ ၸႂ်ႈဝႃႈၼၼ်။ ပေႃးပဵၼ်ႁဝ်းလူႇတၢၼ်းၼႂ်းသႃႇသၼႃႇၼႆႉ မၼ်းပဵၼ်ၵျွင်းပွၵ်ႉၶဝ် ပဵၼ်ၵျွင်းပုတ်ႉထၽႃႇသႃႇၼႆႉ။ ပေႃးမႃးၸူးတီႈၼႆႈ တၢင်ႇၼၼ်ႉၼႃႇ မႃးၸူးတီႈၵျွင်းၶဝ်လူင် တီႈတႄႉ ပွၵ်ႉၶဝ်ၵူၼ်းၼမ် ၵႆႉလႆႈဝႃႈၼႆၵေႃႈ ၶႂ်ႈႁႂ်ႈတိုၵ်းပဵၼ်လွင်ႈပွၵ်ႉၵႂႃႇပွၵ်ႉမႃးၵၼ်ၼႃႇ။ မိူဝ်ႈလဵဝ်ပဵၼ်ဝူင်းလဵဝ်ၵၼ်ၼႃႇ ႁဝ်းၶႂ်ႈႁဵတ်းတီႈလႂ်သင် ၵူႈၵေႃႉလူဝ်ႇလိူၵ်ႈၸိူင်ႉၼၼ်ၼႃႇ။ ယိူင်းၼႆႉ ႁဝ်းၶႃႈယိူင်းဝႆႉ ၽြႃးလူင်ၶႃႈၼေႃႈ၊ ၼႂ်းၵျွင်းၽြႃးလူင်ၶႃႈၼႃႇ၊ ၵႃႈၼၼ်ႉၸူးၵၼ်လႆႈၶႃႈ။ တွင်းလႆႈလႆႈၸႂ်ၶႃႈ။ ပေႃးဝႃႈၵႃႈတီႈႁဝ်းမႃးၸူးတီႈၵျွင်းလူင်ႁဝ်းၶႃႈ ၼႆႉ တီႈၼႆႈ မၢင်ပွၵ်ႈမၼ်းတေမီးၵၢၼ်လူႇၵၢၼ်တၢၼ်းသေ လင်လွၵ်းၶႃႈၼႃႇ၊ ၵေႃႈမႃးၸူးၵၼ်ၸိူင်ႉၼၼ်ၶႃႈ။ ပေႃးလႆႈၵျွင်းၽြႃးလူင်ႁဝ်းလႄႈ ႁဝ်းၸင်ႇလႆႈၼိုင်ႈပွၵ်ႈၼႆ ႁဝ်းၸူးၵၼ်ၼႂ်းၼၼ်ႉၼႆၶႃႈ။ ပေႃးဝႃႈ ႁဝ်းၶႃႈ တေယိုၼ်ႈၸူးဝႆႉၵမ်ႈၽွင်ႈၼႆႉ ၶႂ်ႈပဵၼ်မိူၼ်ၼႆၼႆၶႃႈၼေႃႈ၊ ၵၢင်ဝၼ်း 1 ၼၢႆႇၼႆၶႃႈ၊ 6 ၶၢဝ်းၼႆႉ ၸင်ႇတေၶိုၼ်ႈတဵမ်ၵၼ်ၼႃႇ။ 1 မူင်းၶႃႈ၊ မိူဝ်ႈၵိၼ်ၶဝ်ႈဝႆႉ ၶိုၼ်းမႃး ၶဝ်ဝႃႈၼႆ ၶိုၼ်းမိူဝ်းၽွမ်ႉၵၼ်မႃးထႅင်ႈၶႃႈ။ ဢၼ်ၶိုၼ်းမႃး တူဝ်ၼႆႉၼႆႉ 2 ၼၢႆႇၵေႃႈ ၶဝ်တေမီးၼႂ်းၽြႃးလူင်ၼႆႉၶႃႈ တေၽၵ်း ၶႃႈၼႃႇ ၼႂ်းဝဵင်းၼႆႉ လႆႈၸူးဝၼ်း ပၼ်ၵူႈဝၼ်းဝႆႉယူႇ။ ၸဝ်ႈၸမ်လႆႈယဝ်ႉ ပၼ်ၵူႈတူဝ်ၼႆႉ ဝႃႈလႆႈၵႃႈၼႃႇ။ ၶဝ်တေပၼ်ၵူႈဝဵင်း မိူဝ်ႈၼႆႉ ဝႃႈၸၢင်ႈပၼ်ၵူႈၶႃႈ။ ပေႃးၵူၼ်းၼမ်ၼႃႇ ၸဵမ်မႃးလႄႈ ၶဝ်တေၸၢင်ႈပၼ်ၵူႈထႅင်ႈၵူႈ ၵူႈလဵဝ်။ မိူဝ်ႈႁိုဝ်းၵေႃႈ ႁပ်ႉ 3 ဝၼ်းၵေႃႈ မိူဝ်ႈႁိုဝ်းၼႆႉ ၶိုၼ်းၽွမ်ႉၵၼ်မႃး ၶွတ်ႇၵေႃႇမတီႇ ပၼ်ၵူႈဢႃႈ။ ဢၢႆႈမႃးၸူးၵႅၼ်ႇၼႃႇ ဢလႃးၶႃႈ ယွၼ်ႉမိူဝ်ႈမႃးၸူး ၵူၼ်းမႅတ်ႉတႃႇလႄႈ ၶူဝ်လဵၵ်းတီႈၵၼ်ၵွင်ႈ ၽႄႈပဵၼ်ၼႃႇ ဝႆႉဝၢင်းငိုၼ်းၸူးငိုၼ်းၸၢႆႇၵွင်ႈ။ ၵူၺ်းၵႃႈ သမ်ႉဢၼ်ၼိုင်ႈ ၶႂ်ႈယွၼ်းတၢင်ႇဝႃႈ ဢၼ်မႃးၸူးၼႆႉၵေႃႈ ဢမ်ႇၸႂ်ႈဝႃႈ လိူၼ်ၼိုင်ႈ ၶၢတ်ႇၵႂႃႇၵေႃႈလႆႈယူႇၼႆၵေႃႈ မိူၼ်ၸိူင်ႉဝႃႈ လိူၼ်ၼႆႉ လိူၼ်ၼိုင်ႈ ႁဝ်းမႃးၸူး ၵေႃႉၼႆႉၸူး 1000 ၵေႃႉၼႆႉၸူး 5000 ၵေႃႉၼႆႉၸူး 10000 ၼႆၵေႃႈၵၼ်ၼႃႇ။ လိူၼ်ၼႆႉ လိူၼ်သွင်မႃးၼႆႉ ပဵၼ်လႆႈ ဢဝ်သၢမ်ၵေႃႉၼႆႉ လုတ်ႈပႅတ်ႈမူတ်းယဝ်ႉၶႃႈၼႃႇ။ ထိုင်လိူၼ်သၢမ် ပေႃးၵမ်းသၢမ်မႃးၼႆႉ ၵေႃႉၸူး 1000 ၼႆႉ ၶိုၼ်းမႃးၶိုၼ်း 2000 ၼႆဝႃႈ။ မႃးၸူးပႃးတႃႇလိူၼ်ၼႆႉ ၵူၺ်းၵႃႈ ဢၼ်မၼ်းတတ်းလွၵ်းဝႆႉၸိူင်ႉၼႆၼႆႉ လွၵ်းၼႆႉဝႆႉႁႅင်းၼႆႉ တႃႇငိုၼ်းဢၼ်ႁဵင်ဢၼ်လိူၼ်ၼႆႉၼႆႉ ပေႃးၽႄၶီႈမၼ်းမႃး မၼ်းသမ်ႉတေလႆႈပႃးၵႂႃႇယူႇ။ ၶီႈမၼ်းသမ်ႉဢမ်ႇတၼ်းမီးလႄႈ လူဝ်ႇလႆႈပႃးမႃးတႃႇၶီႈႁေ ၶီႈမၼ်းတူၵ်းလိုၼ်းတႃႇႁဵင်ၼႆႉၶႃႈၼႃႇ။ ပွင်ႇၶႃႈၼႃႇ။ ပေႃးလုၵ်ႈ 1 လိူၼ် ပႃးမႃးတႃႇ 2 လိူၼ်ၼႆႉ တႃႇ 2000 မႃးၸူး လူဝ်ႇပႃးမႃးငိုၼ်းယၢင်ႇၵူႈငူၺ်ႇ ငိုၼ်းလူႇၶႃႈၼႃႇ။ ၼႆႉတႄႉ ႁဝ်းၶႂ်ႈတမ်းၵႃႈၵေႃႈ ဢမ်ႇလႆႈ မၢင်တီႈတမ်း 500 မၢင်တီႈတမ်း 1000 ပေႃးတမ်း 500 ၼႆႉၵေႃႈ ပႃးမႃး 2500 ၼႃႇ။ ပေႃးမႃး ပေႃးတမ်း 1000 ၵေႃႈ ပေႃးၼႆၵေႃႈ လူဝ်ႇပႃးမႃး 3000 တၢမ်ႇမၼ်းၼႆႉၵေႃႈဝႃႈၼႃႇ။ ၶီတူၵ်းၶိုၼ်း ၶီလႆႈၽွင်းၼႆႉ ဢဝ်လႆႈလႄႈဝႃႈ ငိုၼ်းၸွႆႈၵုသူဝ်ႇ ၼႆၶႃႈ။ ပေႃးၶၢတ်ႇ 1 လိူၼ် ပႃးမႃးတႃႇ 2 လိူၼ်ပၢႆ ငိုၼ်းၸွႆႈလိူဝ် ပၢႆငိုၼ်းယၢင်ႇၵုင်ႇၶႃႈၼႃႇ။ ယဝ်ႉၵေႃႉၼႆႉသမ်ႉၵေႃႈ သွင်ၵေႃႉၼႆႉ ၶၢတ်ႇလႆႈလႄႈဝႃႈ ပေႃးပွၵ်ႈၵမ်းသၢမ်မႃးၼႆႉ ၼိုင်ႈ သွင် သၢမ် သီႇ ပေႃးၵမ်းသီႇမႃး ၵူၼ်းၵေႃႉၼႆႉ လႆႈၶိုၼ်ႈမႃး တုၵ်ႉၶိုၼ်ႈႁဵင်ဝႆႉဢႃႈ။ ဢၼ်ငိုၼ်းဢၼ်လိူၼ်ၼႆႉၼႆႉ တႃႇႁဵင်ၼႆႉ မီးၸရၢင်းၼႆႉ မၼ်းဝႃႈ ၵႂႃႇမီးၼႂ်းၸရၢင်းမၼ်း ၽုၵ်ႇဝႆႉၶႃႈၼႃႇ။ တႃႇ 2000 လႆႈ ငိုၼ်းမၼ်းတေတႅမ်ႈသႂ်ႇၼႂ်းၸႂ်ဢုပ်ႇမၼ်းၶႃႈ။ ပေႃးထႅင်ႈလိူၼ်မႃး ၶိုၼ်ႈၸူး 1000 လႄႈ ယွတ်ႈတႃႇၵေႃႉၼႆႉ သမ်ႉမႃးၸူး 5000 လိူၼ်ၼႆႉၵေႃႈၶၢတ်ႇ လိူၼ်ၼႆႉၵေႃႈၶၢတ်ႇ ၶၢတ်ႇလၢႆလိူၼ်ၼႃႇၶႃႈ။ 2 လိူၼ် လူဝ်ႇပႃးမႃးထႅင်ႈ 1 လိူၼ် 2 လိူၼ် 3 လိူၼ် လူဝ်ႇပႃးမႃး 15000 တေၶိုၼ်းတႅမ်ႈပၼ်မၼ်းၶႃႈၼႃႇ။ ပေႃးၽႄၶီႈမႃး တေလႆႈၶိုၼ်းၶီႈဢဝ်ၶႃႈၼႃႇ။ ၵူၺ်းၵႃႈ ၶီႈမၼ်းၵေႃႈ လူဝ်ႇပႃးမႃးၵွၼ်ႇၼၼ်ႉၼႃႇ။ ၶၢတ်ႇ 2 လိူၼ်ၵေႃႈ ပေႃးပၼ်ဝႃႈ 1 လိူၼ် 1000 ၼႆၵေႃႈ ပေႃးၼႆ လူဝ်ႇပႃးမႃး 2000 တၢမ်ႇမၼ်းၶႃႈၼႃႇ။ ဢၼ်တၢမ်ႇမၼ်းဝႃႈၼႆႉ ယွၼ်ႉပိူဝ်ႈမၼ်း ႁဝ်းမိူဝ်ႈၵူႈႁဝ်း ၶႂ်ႈထွမ်ႇၼႆႉ ႁဝ်းဝႃႈ ငိုၼ်းၸွႆႈလိူဝ်ၵုသူဝ်ႇၼႆၵေႃႈလႆႈဢႃႈ။ ပေႃးၼႆ ပေႃးၶၢတ်ႇ 2 လိူၼ်ၼႆ ပႃးမႃးတႃႇ 3 လိူၼ်ၼႆ ပေႃးလိူၼ်ၼႆႉမႃး လူဝ်ႇၶိုၼ်းၸူးၶိုၼ်းၼႆဝႃႈ 1000 ၼႆၼႆႉ လူဝ်ႇၶိုၼ်းၸူးၵႂႃႇ 5000 ၼႆႉ ၸႂ်ႈၶႃႈၼႃႇ။ ယဝ်ႉပေႃးလိူၼ်ၼႆႉၼႆ ၵေႃႉၼႆႉသမ်ႉ လိူၼ်ၼႆႉၵေႃႈမႃး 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 ၶၢတ်ႇလၢႆလိူၼ်ၼႃႇၶႃႈ။ ပေႃးၶၢတ်ႇ 3 လိူၼ်ၼႆ ထွၼ်ၼႆဝႃႈ ထွၼ်ၶိုၼ်းၼႆ ငိုၼ်းၵႃႈႁိုဝ် ထွၼ်ပၼ် 10000 ၼႆဝႃႈ။ ဢဝ်ၵမ်လႅင်တႅမ်ႈလႄႈ ထွၼ်ၶိုၼ်းငိုၼ်း 10000။ ၵေႃႈယင်းမၼ်းၸုမႃးလၢႆပီၵေႃႈ လၢႆလိူၼ်ၵေႃႈ ငိုၼ်းမၼ်းမီးၵႃႈၶိုၼ်းထွၼ်ၶိုၼ်းၼႆႉ။ ပေႃးဝႃႈၶၢတ်ႇ 3 လိူၼ်ထပ်းၵၼ် တေလႆႈဢွၵ်ႇယဝ်ႉၼႆဝႃႈ။ ၵေႃႈယင်း ၶၢဝ်းတၢင်း 3 လိူၼ်ၼႆႉ ႁႃလႆႈငိုၼ်းႁူဝ်ႁဵင်ၼႆႉ ဢမ်ႇၸႂ်ႈၵၢၼ်ၼႃႇ မၼ်းၶႂ်ႈယိုဝ်းၼႆၼၼ်ႉၼႃႇ။ ပေႃးလႆႈပၼ်ၼိုင်ႈႁဵင်ၼႆဝႃႈ ဢၼ်ၼႆႉလႆႈပဵၼ်တႄႉ ဢမ်ႇၸႂ်ႈ ၶီႈၵေႃႈပၼ်ၶိုၼ်းဢဝ် ၶွင်ၸိုဝ်ႈဝၼ်းပိူၼ်ႈၽႄမႃးၼႃႇ။ ပေႃးၼႆၵေႃႈ ထွၼ်ပၼ်မၼ်းႁႄၼႆဝႃႈ။ ဢၼ်ၼႆႉပဵၼ်ပၵ်းပိူင်ၶွင်ၶႃႈၼႃႇ။ ပေႃးယၢမ်းမိူဝ်ႈလိူၼ်ႁဝ်းမီး ႁဝ်းၵၢတ်ႈပႅတ်ႈၼႆ ဢမ်ႇလူဝ်ႇၸႂ်လဵၵ်ႉသင်။ ၵူၼ်းၼႂ်းၸုမ်းၼႆႉ ၵေႃႉၼႆႉမႃးႁွင်ႈၼႃႈ ၵေႃႉၼႆႉမႃးၸုမ်းၼႆႉ ယႃႇပေၵႂႃႇယႃႉ ၶိုၼ်ႈၸႂ်မၼ်းလူး မီးပၼ်ႁႅင်းၸႂ်လႄႈ ပေႃးလိူၼ်တေမႃး မၼ်းၵေႃႈလူဝ်ႇပၵ်းပိူင်မႃး ၸုၸႃႇ 2 လိူၼ်ၼႆႉယဝ်ႉ ပႃးမႃးငိုၼ်းယၢင်ႇႁူဝ် တႄႉၶႃႈၼႃႇ။ ဢၼ်ၼႆႉ ၶႂ်ႈဝႃႈ ပၵ်းပိူင် ပၵ်းပိူင်ၵၼ် ၶႂ်ႈႁဝ်း ဢဝ်ပႆၶိုၼ်ႈ တူဝ်ၶၢႆပၼ်ဢိတ်း ၵေႃႈၶႂ်ႈဝႃႈ လူဝ်ႇလႆႈၸုၵူႈလိူၼ် ၵူႈလိူၼ်လူး ႁဝ်းၶၢမ်ႇၸဝ်ႈၼႆႉ မၢင်လိူၼ်ႁဝ်းမီးၵေႃႈ ပဵၼ်သင်ၼႆၼႃႇၵေႃႈ မႃးသႂ်ႇၼႆဝႃႈ ၶၢႆၶဝ်ႈၼၼ်ႉၼႆႉ မႃးသႂ်ႇၼႆဝႃႈ ယင်းပဵၼ်ၶူဝ်ဝႆႉၶႃႈလႃႈ။ ဢေႃႈ မီးၶႃႈ။ ပေႃးၼႆၵေႃႈ ပေႃးၶဝ်ႈၼၼ်ႉ မၼ်းမီးမဵတ်ႉ သမ်ႉၸၢင်ႈလၵ်ႉဢၼ်ၼၼ်ႉ သမ်ႉၸၢင်ႈၶၢႆလႄႈသင်ၼႃႇ ၶႂ်ႈလၵ်ႉႁႂ်ႈၶၢႆၼႆၶႃႈ။ ၶႂ်ႈလၵ်ႉၶၢႆၼႆၶႃႈ။ ပေႃးၼႆ ၶႃႈၶဝ်ၵမ်ႈၼမ်ၼႆႉ ပေႃးပွတ်းၸၢၼ်းပွတ်းႁွင်ႇ ပိူၼ်ႈတေႁွင်ႉၶႃႈၶဝ် ၽူႈသႅင်ငၢၼ်းငွၵ်ႈၼႆၶႃႈ။ ၵေႃႈမႅၼ်ႈၶႃႈၶဝ် ၵႆႉၵႂႃႇတွၼ်ႈ ၶႃႈငၢၼ်းငွၵ်ႈၶႃႈ။ ပေႃးၼႆ ၽူႈသႅင်ငၢၼ်းငွၵ်ႈ ပွၵ်ႈၼႆႉ ပဵၼ်သၼ်လၢႆးလၵ်းၶႃႈၼႃႇ။ ပေႃးၼႆ ပဵၼ်သၼ်လၢႆးလၵ်းဢိတ်း ၸိူဝ်းဢၼ်ၼၼ်ႉ မီးသင်ၼႆ ဢိတ်းဢၼ်ၵႂၢင်ႈၸႂ်ၼႃႇ ဢလႃးၼႆႉ ပေႃးၶႂ်ႈၶိုၼ်ႈယႂ်ႇၼႆ ၵေႃႈၶၢႆၶဝ်ႈၼၼ်ႉ ၵေႃႈလႆႈမႃးသႂ်ႇဝႃႈ သမ်ႉမႃးမီးၶဝ်ႈ ၵေႃႈမီးၶဝ်ႈလၵ်ႉၶၢႆၼႆဝႃႈ။ တႄႉဝႆႉ ဢဝ်မႃးတွပ်ႇဢိတ်းၶႃႈၼေႃႈ။ လၵ်ႉပိုၼ်း ၸၢင်ႈမဝ်း လၵ်ႉၼႂ်းႁိူၼ်းႁဝ်း ၶိုၼ်ႈယႂ်ႇ ယႃႇပေလၵ်ႉတၢင်ႇႁိူၼ်းၵေႃႈ မႃးတူၵ်းထွင်ႇၵၼ်ၼႃႇ။ လူဝ်ႇလၵ်ႉၼႂ်းႁိူၼ်းႁဝ်း ၵေႃႈလီလၵ်ႉၼႆ ၵူၼ်းတီႈၼႆႈ ဢၼ်ဢိုပ်းၶဝ်တၢႆ မီးလၢႆၵေႃႉၶႃႈ ၶဝ်ပႆႇႁဵတ်းၼႆႉ ဢၼ်ၼၼ်ႉၼႃႇ ဢၼ်ဢိုပ်းတြႃးႁႂ်ႈတၢႆဝႆႉမီး ဢၼ်ဢိုပ်းၶဝ်ႁႂ်ႈတၢႆၼႆႉ မီးတၼိုင်ႈၽၢၼ်ၼႃႇ။ ပေႃးၼႆ တၼိုင်ႈၽၢၼ်ၼႆႉ ၵိၼ်ၶဝ်ႈဝၼ်းသၢမ်တႃႇလႄႈ ပေႃးဢမ်ႇမီးသင် လုၵ်ႉၸဝ်ႉၸဝ်ႉႁေ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၸူးလဝ်ႈပၢၼ်ႇ ၵေႃႈလဵင်ႉလႅင် ၵႂႃႇယဝ်ႉ ၵႂႃႇႁဵတ်းၵၢၼ်ၼႃႇ ပေႃးႁဵတ်းၵၢၼ်လႆႈငိုၼ်းမႃးယဝ်ႉၼႆ ဢဝ်ၶဝ်ႈမႃးၼႃႇ မိူဝ်ႈႁဝ်းတေဢဝ်ၶဝ်ႈ မိူဝ်ႈႁဝ်းတေဢဝ်ၶဝ်ႈၸူးထွၵ်ႇသႂ်ႇ ၼႂ်းမေႃႈႁေ ဢၼ်တေမႃးႁုင်လဵင်ႉၵၼ်ၼၼ်ႉ ၵႂႃႇပဵၼ်ၸဝ်ႈၼႃႇ လႆႈမႃးဝႃႈ ၶဝ်တေ ဢၢင်ႈဢဝ်ၼမ်ႉလိပ်း ဢဝ်ယိပ်းထွၵ်ႇသႂ်ႇ ယႃႇပေၽုင်ႇၽွင်ႈ ဝႃႈႁဝ်းလူဝ်ႇၶၢႆၶဝ်ႈ ႁဝ်းလၵ်ႉဝႆႉၵမ်း ပေႃးပဵၼ်ၶဝ်ႈၸဝ်ႈၼႆႉ လၵ်ႉဝႆႉၼႂ်းၵုင်းၶဝ်ႈၸဝ်ႈ၊ ပေႃးပဵၼ်ၶဝ်ႈၼဵဝ် လၵ်ႉဝႆႉၼႂ်းၵုင်းၶဝ်ႈၼဵဝ်၊ ၵိၼ်ၶဝ်ႈဝၼ်းလႂ်တႃႇႁႃႉ။ သၢမ်တႃႇ ပေႃးၼႆ ၶုင်သၢမ်ပွၵ်ႈ လၵ်ႉလႆႈသၢမ်ပွၵ်ႈၵေႃႈဝႃႈ 1 ဝၼ်းလၵ်ႉလႆႈသၢမ်ၵမ် ယႃႇပေလၵ်ႉၼမ် ၵေႃႈၵိၼ်ဢိမ်ႇ။ 1 ဝၼ်းလႆႈသၢမ်ၵမ် ပေႃးထိုင်မႃး 30 ဝၼ်းၼႆ မဵဝ်းပႆ 30 ဝၼ်းၼႆ တေမီး 90 ၵမ်ဢႃႈ ၼေႃႈ။ 1 ဝၼ်းၼႆႉ ယႃႇပေလၵ်ႉၼမ် လၵ်ႉပႃးမဵတ်ႉတႃႇ လၵ်ႉပဵၼ်ၵမ်ၵမ်ဝႆႉ။ ပေႃးလၵ်ႉ 1 ဝၼ်းသၢမ်ၵမ် ပေႃး 10 ဝၼ်း 30 ပေႃးလိူၼ်ၼႆႉ လႆႈ 90 ၵမ် တေမီးၶဝ်ႈမွၵ်ႈ 3 ပီ။ 1 လိူၼ်ၼႆႉ လၵ်ႉလႆႈၶဝ်ႈ 3 ပီ။ ပေႃးလိူၼ်ဢၼ်ပိူၼ်ႈတေၸူႉငိုၼ်းၼၼ်ႉယဝ်ႉၼႆ ႁဝ်းၶႃႈလႆႈပႂ်ႉထႃႈယူႇ။ ၵွပ်ႈယၢင်ႇလိူၼ်ၼႆႉ တေပႆႇတိုၵ်းတြႃးၵမ်းလဵဝ် တေပႂ်ႉတႃႇလိူၼ် မၢင်တီႈပႂ်ႉတႃႇ 3 လိူၼ်ၼႃႇ တႃႇ 2 လိူၼ်။ မိူဝ်ႈဝၼ်းၸူႉၼႆႉ ၶိုၼ်းပိူၼ်ႈ ပေႃးလိူၼ်ပွၵ်ႈၵမ်းသွင်ၶိုၼ်းမႃး ၶဝ်ႈၶိုၼ်းၵေႃႈလႆႈ မၢင်တီႈဝႆႉသၢမ်ပွၵ်ႈၶႃႈ။ ၵွပ်ႈယၢင်ႇ ပႂ်ႉထႃႈၵူၼ်းၼႃႇဝႃႈ တႆးၵေႃႉသွင်ၵေႃႉၼႆႉ မႃးၸွမ်းၶဝ်ႈထႅင်ႈၼႃႇဝႃႈ ယႃႇပေတိုၵ်းတြႃးၵမ်းလဵဝ် ပႂ်ႉထႃႈ ဢူၺ်းၵေႃႉသွင်ၵေႃႉဝႃႈ ဢူၺ်းၵေႃႉလၢႆၵေႃႉၶႃႈဝႃႈ ၵေႃႉၼိုင်ႈၼႆႉ မီးငိုၼ်းယဝ်ႉ ပႆႇပွင်ႇၸႂ်ဝႃႈ ပႆႇၼင်ႈၶဝ်ႈဝႃႈ ၵေႃႉၼိုင်ႈသမ်ႉပွင်ႇၸႂ်ယဝ်ႉ မီးငိုၼ်းဝႃႈ မီးၵေႃႉပႆႇၼင်ႈၶဝ်ႈ ပႆႇမိူၼ်ပွင်ႇၼႆဝႃႈ ၵေႃႉဢၼ်ပွင်ႇၸႂ်ယဝ်ႉ မီးငိုၼ်း ႁႂ်ႈလၵ်ႉၶၢႆၶဝ်ႈၼႂ်းႁိူၼ်းမႃးသႂ်ႇ ဝႃႈၼၼ်ၼႃႇ။ ပေႃးဝႃႈလႆႈမႃးၶဝ်ႈ 3 ပီၼႆ ငိုၼ်းဢၼ်ႁဝ်းလႆႈမႃး တေၵႂႃႇသိုဝ်ႉႁိူၼ်းပိူၼ်ႈၼႆ သိုဝ်ႉ ဢဝ်ၶဝ်ႈ 3 ပီၼႆ ၶိုၼ်းႁူလဵင်ႉၵၼ် ဢဝ်ငိုၼ်းၼၼ်ႉမႃးၸူႉ မႃးၸူႉႁေ ၵေႃႈယွၼ်းတၢင်ႇၵုမ်းလဵဝ် ပေႃးၶႂ်ႈယွၼ်းၵုမ်းငိုၼ်း 50,000 ၼႆ သိုဝ်ႉၶဝ်ႈပၼ်ၵမ်းလဵဝ်ၶႃႈၼႃႇ။ ပေႃးမၼ်းလႆႈၵႂႃႇၶဝ်ႈငိုၼ်း 50,000 ၵႂႃႇသိုဝ်ႉဝႆႉၶဝ်ႈၵူင် သိုဝ်ႉဝႆႉၵမ်းလဵဝ် ပေႃးၼႆ ႁဝ်းမီးၶဝ်ႈၶႃႈၼႃႇ။ ပေႃးၶႂ်ႈသိုပ်ႇလၵ်ႉထႅင်ႈၵေႃႈလႆႈ ပေႃးဢမ်ႇၶႂ်ႈသိုပ်ႇလၵ်ႉထႅင်ႈၵေႃႈ ဢမ်ႇပဵၼ်ႁႃႉ ၼႆႉၶဝ်ၵိၼ်ၼေႃႈ။ ဢၼ်လဵဝ်သိုပ်ႇလၵ်ႉတႄႉ ၶွင်ႁဝ်းၵူႈငိုၼ်းၼႃႇ လႆႈသိုပ်ႇလၵ်ႉငိုၼ်းၼႃႇ ဝႃႈၼႆ။ ႁဝ်းၵေႃႈ ႁဝ်းမီးၶဝ်ႈယဝ်ႉလႄႈ ႁဝ်းၵေႃႈၵိၼ်ၸၢင်ႈဝၼ်းလႂ်ၵေႃႈ လႆႈဝႃႈ 3000 ဢဝ်ၸၢႆႇ 2000 လၵ်ႉဝႆႉ 1000။ ပေႃး 1 ဝၼ်းလၵ်ႉလႆႈ 1000 ပေႃး 10 ဝၼ်းပဵၼ် 10,000 ပေႃး 30 ဝၼ်း 1 လိူၼ်လႆႈ 30,000 လၵ်ႉဝႆႉၼႆၼႃႇ။ ၵူႈၵႂႃႇငိုၼ်းလိူၼ်ပူၼ်ႉ 50,000 ႁဝ်းလၵ်ႉဝႆႉငိုၼ်းလႆႈ 30,000 မႃးတႅၼ်း 10,000 ငိုၼ်းၸူႉၽွင်ႈ။ ပေႃးဝႃႈႁဝ်းၸူႉ ႁဝ်းမႃးတႅၼ်းၶိုၼ်း 5 လိူၼ်ပီဢႃႈ ၶဝ်ႈယင်းပႆႇမူတ်းၶႃႈၼႃႇ။ ၶဝ်ႈႁဝ်းၵူႈၵမ်ႈတၢင်းမႃးသိုဝ်ႉဝႆႉၼႆႉ ယင်းပႆႇမူတ်း။ ၼီႈႁဝ်းၼႆႉ ပႆႇဢဝ်ၶိုၼ်းၵူႈထႅင်ႈ ၶိုၼ်းသိုဝ်ႉၼမ်ႉမၼ်းၼၼ်ႉၼႃႇ။ သိုဝ်ႉၶဝ်ႈ သိုဝ်ႉၼမ်ႉမၼ်း ၶိုၼ်းပေႃးတႅၼ်းပႆႇဢဝ်ၶိုၼ်းၵူႈထႅင်ႈ သိုဝ်ႉသဝ်ႁိူၼ်းဝႆႉ ၶဝ်ႈၸႂ်ၶႃႈ ၶိုၼ်းသိုဝ်ႉဝႆႉ ၽႅၼ်ႇလဵၵ်းမုင်းၼႃႇ မွၵ်ႈ 3-4 ပီ လႆႈယူႇၶိုၼ်းလီလီ ၸိူင်ႉပိူၼ်ႈဝႃႈ။ ဢၼ်ၼႆႉ ပွင်ႇဝႃႈ လၵ်ႉလၢႆၶၢႆၶဝ်ႈၵၼ်ၼေႃႈ၊ ဢၼ်ၼႆႉ လၵ်ႉငိုၼ်းၵၼ်ၼႃႇ။ ဢဝ်ဝႆႉ ဢဝ်ငိုၼ်းမႃးၸွမ်းၼႆႉၶႃႈၼေႃႈ။ တႅၵ်ႉၵမ်ႉတွင်ႇ ႁွင်ႇၵမ်ႉပၼ်း လၵ်ႉႁွမ်ဝႆႉၵူႈဝၼ်း ၵႂႃႇသႂ်ႇၵူႈပွၵ်ႈ ၵူႈသူႇယွင်ႈ ၸၢင်ႈပၢႆႈၵႂႃႇမိူဝ်းလႂ်။ တႅၵ်ႉၵမ်ႉတွင်ႇ ႁွင်ႇၵမ်ႉပၼ်း လၵ်ႉႁွမ်ဝႆႉၵူႈဝၼ်း ၵႂႃႇသႂ်ႇၵူႈပွၵ်ႈ ၵူႈသူႇယွင်ႈ ၸၢင်ႈပၢႆႈၵႂႃႇမိူဝ်းလႂ် ဝႃႈၼႆ။ ၸွင်ႇယႃႇၵႃႈလၢႆးလၵ်းၼႆႉ လၢႆးၵၢတ်ႇၶူဝ်းၶဵဝ်မိူင်းထႆး ႁဵင်ၼေႃႈ ဢဝ်ၵေႃႈမၼ်းယၢပ်ႇမႃးယၢပ်ႇၼႃႇ လၢႆးလၵ်းၼႆႉ ၶဝ်ႈၵမ်ယၢပ်ႇၼႆႉ ၵႃႈလဵဝ်ၵႂႃႇ မႃးသမ်ႉလၵ်းၼၼ်ႉၼႃႇ ဢၼ်ၼၼ်ႉလၵ်းဢဝ်ငိုၼ်းမိူင်းထႆး ၵေႃႈလႆႈတႄႉၼႆႉ လႆႈလၵ်းလႄႈၼႃႇ ၶရိတ်ႉသၢၼ်ႇၶဝ်လၵ်းၼၼ်ႉၼႆႉ ဝႃႈၼေႃႈ ၶိုၼ်ႈယႂ်ႇဝႃႈ တႆးႁဝ်းၼႆႉ လႆႈလႃႈ ၵမ်းၼိုင်ႈ လၵ်ႉဝႆႉၼႆဝႆႉၼႃႇ လၵ်ႉၸိုဝ်ႈၵႂႃႇမႅင်း ပေႃးၶႂ်ႈၵၼ်ၼႃႇ ႁၼ်မႃးပၼ်ၼၼ်ႉၼႃႇ ၵေႃႈယွၼ်းတေၵိၼ်လဝ်ႈၵွၵ်းၼၼ်ႉၼႃႇ ယွၼ်းတေၵိၼ်လဝ်ႈဢွၵ်ႇၼၼ်ႉၼႃႇ ၵိၼ်လဝ်ႈၵိၼ်ပူၼ်ႉၼႃႇ တေမီးၵႂၢမ်းၼၢင်းပွႆးဢူးဢႃႈ ၶဝ်ႁွင်ႉၵႂၢမ်း ဢူႈယင်းႁွင်ႉၵႂၢမ်းၼႃႇ ပုၵ်ႈၼေႃႈ ၼၢင်းပွႆးဢူးႁွင်ႉၵႂၢမ်းဢႃႈၼႃႇ မၼ်းမႃးႁွင်ႉၵႂၢမ်းမၢၵ်ႇ ၸူႉဝႆႉၼႆႉ ဝၼ်းတီႈပီႈမၢဝ်ႇႁၢင်ႈလဝ်ႈ ၵႆႉမဝ်းၼမ်ႉသူႇရၢၼ်ႇ ပိူၼ်ႈႁဵတ်းၶၢႆ ႁၢင်ႈလႆႈႁၢင်ႈလဝ်ႈၵႄႈ လႄႈၵႆႉမဝ်းၼမ်ႉသူႇရၢၼ်ႇဝႃႈ မၢင်ၵွင်ႈမၢင်ၶဝ် မဝ်းၼႃႈတႃပၼ်ၵုမ်မူဝ်း ၶီႈဝူဝ်းၶီႈၵႂၢႆး ဝႆႉၼႂ်းတၢင်းၼႂ်းပိူၼ်ႈၵူၼ်းလႆႈ ၼေႃႈ ၵေႃႈမႃးၼႃႇလႃႈ လႄႈၵေႃႈၶီႈဝူဝ်းၶီႈၵႂၢႆးၵေႃႈၼွၼ်းၼေႃႈ ၼၼ်ႉၼႆႉ ၶႂ်ႈဝႃႈၶႃႈ ၼၢင်းပွႆးဢူးဢႃႈ မိူဝ်ႈလဵဝ်ၼႆႉ ၸၢႆးပွႆးဢူးၵေႃႈ ၶႂ်ႈဝႃႈမႃးၼႃႇ ၵေႃႈၼၢင်းယိင်းၵေႃႈ ၵိၼ်ပီႇယႃႇ ၵိၼ်လဝ်ႈမႃးၼႃႇ ၵူႈပွၵ်ႈတႄႉ ၼၢင်းပွႆးဢူးဝႆႉဝႃႈ မိူဝ်ႈလဵဝ် ၸၢႆးပွႆးဢူးၵေႃႈ ၶႂ်ႈမႃးၼႃႇ ၽူႈယိင်းၵူၼ်းၸၢႆးၵေႃႈ မၼ်းၵိၼ်လဝ်ႈ ပၢင်ပၢင် ၵိၼ်ယႃႈမႃႉယႃႈၵိၼ် ဝၼ်းၼႆႉ ဝၼ်းၼႆႉပဵၼ်ၶႂ်ႈႁႂ်ႈ ၵူၼ်းလၵ်ႉဝႆႉၼႆၶႃႈ။ ၵဝ်ႈၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ႈၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသႄႇၵူၼ်းမေႃႈႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွမ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်းတဝ်ႈတႅၵ်ႇယၢႆႈလူႉလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူမ်ႈၸုမ်းႁဝ်း ၸင်ႇမၼ်ႈၶိုၼ်ႈ ႁႂ်ႈတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်း တူၼ်ၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွပ်ႇ ပဵၼ်ၶွၵ်ႈပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ်ၸိူဝ်းတုၵ်ႉယၢပ်ႇ တူၵ်းၽၢၼ်လႄႈလူႉတၢႆ။ ၵူၼ်းၵဝ်ႈၵေႃႉၵေႃႈ ၽၵ်းၵဝ်ႈၵမ် ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ႈၵေႃႉၵေႃႈ ႁဵတ်းၵဝ်ႈၵႄႇ ႁႃၽိုၼ်းသႄႇၵူၼ်းမေႃႈႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွမ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်းတဝ်ႈတႅၵ်ႇယၢႆႈလူႉလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူမ်ႈၸုမ်းႁဝ်း ၸင်ႇမၼ်ႈၶိုၼ်ႈ ႁႂ်ႈတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်း တူၼ်ၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွပ်ႇ ပဵၼ်ၶွၵ်ႈပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ်ၸိူဝ်းတုၵ်ႉယၢပ်ႇ တူၵ်းၽၢၼ်လႄႈလူႉတၢႆ။